တသ်သ ၽၵဝတေႃး ဢရႁတေႃး တိသရၼံ ဢႁံ ဝၼ်းတႃမိ သပ်ႉပတႃ။ ၼမေႃး တသ်သ သိပ်းထႅဝ်ပၢႆမိုဝ်း ၶိင်းဢဝ်ဢိင်ၽႅင် တၵ်ႉၵႃႇ သႅင်မုၼ် သႅင်ၶမ်းလႅင် ၽြႃးၵေႃႈ ဝူင်ႈဝုၼ်ႇႁိူင်း ပုတ်ႉထႃႇ။ ၼမေႃး တသ်သ ၼမႃႇမိ ဢႁံ ၶႃႈယင်းၵႂၢမ်းၸမ် ဢထမ်ႇ သပ်ႉပိၺ်ႇၺူႇ ၵႅၼ်ႇၸဝ်ႈပုတ်ႉထႃႇ ၵႂၢမ်းဝႆႈၽြႃးယဝ်ႉ။ တသ်သ 11 ၼိဝ်ႉမိုဝ်းၶၢဝ် ၼင်ႁဵဝ်လူင်မွၵ်ႇ 2 သွၵ်ႇ ႁဵတ်းၼင်ၽိူၼ်လၢင်ႇတၢင်ႇဝႆႈ ၸင်ႇၼႆဢေႃးၵႃႇ ဝၼ်ႇတၼႃႇ ၵႂၢမ်းဝႆႈၼွမ်းၸမ်ယဝ်ႉ။ ၽၵဝတေႃး ၸဝ်ႈလႄႈ ၽူႈမေႃႁေႃးမေႃသွၼ် ၼႂ်းဢွၼ်ႇယၢၼ်တၢင်းၽၢၼ်သၢင်းလႄႈ ၽေးၶိၼ်သၢႆႁၢႆဝၢႆးပေႃး ၽေးၶိၼ်သိၼ်ႁၢႆဝၢႆးပေႃး မီးၶမ်ၵိတ်ႇၶွင်ႈ ၶႃႈယုၵ်ႉယွင်ႈသွင်ပွင်မိုဝ်းၶႃႈ မႃးတၢင်ႇၼိူဝ်ၵဝ်ႈ ၵၼ်ႇတေႃးၽြႃးၸဝ်ႈ ပဵၼ်ငဝ်းလူၺ်ႈၼေႃႈ။ ဢရႁတေႃး ဢရႁတမ်ႇ ၸဝ်ႈၽူႈတႅပ်းပႅတ်ႈႁဵင်ပၢႆသွၼ် သဝ်းလႄႈ တၢင်းမဝ်ႇလီလီ ယၢၼ်သေတၢင်းၶီလုမ်းလွမ် ယၢၼ်သေၽႆးႁူမ်ႈသီႇဝိတ်ႉ လဵတ်ႈႁၢႆယၢမ်း ယၢၼ်သေၽႆး ယၢၼ်သေၽႆးၶဵၼ်သီႇဝိတ်ႉ လဵတ်ႈႁၢႆၵေႃႈ ဝၢင်းပေႃးလႄႈ ပၢႆႈဢွၵ်ႇ သမ်ႇမႃႇသမ်ႇပုတ်ႉထသ်သ လႆႈၸိုဝ်ႈၸိၼ ၽၵဝႃႇ မၼ်ႈဢွင်ႇ ပုၵ်ႉထွင်ႇ ဢလၢမ်ႇ ၶၢမ်ႇမူတ်း ၶၢမ်ႇမူၼ်ႉ ပုၼ်ႉလွတ်ႈ ၸိုဝ်ႈၽွတ်ႈၵိလေႇ ပေႇပႅတ်ႈယဝ်ႉ ၼင်ႇလၢတ်ႈသုတ်းထွၵ်ႇ ပေႃးလႆႈပဵၼ်ၽြႃး ပႃးၶျွတ်ႈၽီၵွၼ်း ယၢၼ်ပူၼ်ႉတင်းၼမ် ဢူင်ႇဢွၼ်ယဝ်ႉ။ ၸွင်ႇဝႃႈ ၽွင်းဝႃႈ ပုတ်ႉထမ်ႇပႃႇ ပုတ်ႉထမ်ႇ မူႇၸေႇမီးယဝ်ႉ ၶႃႈၵေႃႈ ဢဝ်တင်း 10 ၼိဝ်ႉ တၢင်ႇၵဝ်ႇ တႄႉၼင်ႇလၢတ်ႈယေႃး သွၵ်ႇၸမ် တီႈငဝ်ႈသႅင် ယွၼ်းယႃႇလႄႈ တၢင်းၽၢၼ်မိူင်းၵူၼ်း ၵေႃႈ ၶႅၼ်းဢဝ် ၶႅၼ်းဢဝ် သိုဝ်ႈလူၼ်ႉ ၵၢင်ၸႂ် ဝၼ်းၼႂ်ၵႂၢင်ႈသွင်ႇ မိုဝ်းၶဝ်ႈမိူၼ်ႁဵဝ်ႁွမ် လိင်ႇယၢင်ႇၵေႃႈ မွၵ်ႇပၢၼ်လႅင် မွၵ်ႇပၢၼ်လႅင် တၢင်ႇၵဝ်ႇၵၼ်ႇတေႃး ၽြႃးၸဝ်ႈပဵၼ်ငဝ်းလူၺ်ႈတႃႉ။ လိူဝ်သေၼႆႉ ပႆႇၵႃးလႄႈ ၵၼ်ႇတေႃးတြႃး လၢႆႁူဝ်လၢႆတွႆႇ လၢႆၵျၢမ်းၵႂၢမ်းထမ်း ၶမ်းလႅင်သႅင်လၢဝ် ၽြႃးၵေႃႈ ယွတ်ႈမွၼ်သႅင် ၽၵဝႃႇ သုၵ်ႈသၢမ်ပွင် ဢၽိထမ်ႇမႃႇၸဵတ်းပႃး ဝိၼႄးႁႃႈပႃး ၸၢတ်ႈတေႃႇပၢတ်ႈတေႃႇ တင်းသဵင်ႈ ၶႃႈၸင်ႇၵူမ်ႈမေႃဝႆႈ ၸင်ႇလႆႈပူႇၸေႃႇၵႂၢမ်းဝႆႈတြႃး ၽေးၽႃႈသိင်ႇ ဢိူဝ်ႈ တိင်ပိုင်ႈၵႆၵႃႈ မဵဝ်းဢမ်ႇလီၼၼ်ႉ ပေႃးမီးလွင်ႈတၢင်းႁူပ်ႉႁၼ်ယႃႈယဝ်ႉ။ လိူဝ်သေၼႆႉ ပႆႇၵႃႈ ၶႃႈတင်းမူႇၸႃႇၵၼ်ၼႃႇ တေႃႇထႅင်ႈ ဢရိယသင်ႇၶႃႇ မျၢတ်ႈလွတ်ႈ မျၢတ်ႈလွၼ်ႉတွၼ်း တၢင်ႇပူၼ်ႉသဵင်ႈ တီႈသုတ်းၼႃႇ ၽွၵ်ႈၵွႆလီဝႃႈလီ ၶႃႈယင်းယွမ်းယွမ်းၵႂၢမ်းၸမ်ၵေႃႈ ဢယႃႇလၢႆတူၼ်လၢႆပႃး ၸဝ်ႈၽူႈယၢၼ်သေ ၶေႇၶဵၼ်သေၼၢႆဝၢႆး ပေႃးၵေႃႈတၢင်းၶီ ဢမ်ႇၵိတ်ႇဢမ်ႇၶွင်ႈသင်ယဝ်ႉ။ လိူဝ်သေၼႆႉ ပႆႇၵႃးလႄႈ ၶႃႈတင်းမူႇၸႃႇလႄႈ တမုၵ်ႉတိယသင်ႇၶႃႇ ပႂ်ႉသႃႇသၼႃႇ 5000 ပီ မိူဝ်ႈၵေႃႈ ၽုင်ႁူင်းႁိူင်းသၼ်ႇသႅင်သီ ၵိပ်းသႃႇသၼႃႇယဝ်ႉ။ ၼႆႉၵေႃႈ တမုၵ်ႉတိယသင်ႇၶႃႇတင်းသဵင်ႈ ၶႃႈယင်းၶူပ်းမေႃဝႆႈ ၸင်ႇလႆႈပူႇၸေႃႇၵႂၢမ်းဝႆႉလၢႆလွၼ်ႉ ၵႂၢမ်းဝႆႉလၢႆၸဝ်ႈလၢႆပႃး ၽေးၶႃႈသိင်ႇ ဢိူဝ်ႈ တိင်ပိုင်ႈၵႆၵႃႈ ၼႆၼေႃႈ။ ယၢမ်းလဵဝ် ပႆႇၵႃးၵိုၵ်းပႃး ပေႃႈမႄႈသွင်သူ လဝ်ႈၽႃးယွတ်ႈၸဝ်ႈလၢႆ ထႃႈဢွမ်ပွမ် ၶႃႈယင်းၵၼ်ႇတေႃး လႄႈလႃႇၽေးၵျေးၸူး လႄႈလႃႇၽေးၵျေးၸူး သွင်ဢူး မီးမႃႇတႃႇပိတႃႇ ၵႅၼ်ႇဢွမ်ပွမ် လႄႈၵၼ်ႇတေႃး ပေႃႈလေႃးမႄႈသွင်ၸဝ်ႈလူၺ်ႈတႃႉ။ လိူဝ်သေၼၼ်ႉ ပႆႇၵႃးၵၼ်ႇတေႃး သြႃႇသမ်ႇမႃႇ လႄႈ ပၢၼ်ၼႄပၼ်ၵွၼ်ႇ ပေႃးတွင်း ဢၵျွင်းယဝ်ႉ ဢွမ်ပွမ် လူးၵွၼ်ႇ ၵႃႈပဵၼ် ဢၸႃႇရိယ လႄႈ ဢုပၸ်ႉၸယႃႇ ဢၸႃႇရိယ သွၼ်ပၼ် သွၼ်ႁူႉ သွၼ်ၸၢင်ႈ ၺၢၼ်ႇၵၢင်ႈ ၺၢၼ်ႇၵၢင်ႈ တီႈၼင်ႇလတ်းမႃးဝၼ်း ႁိုဝ် လူင်ႁိုဝ် လိူမ်ႈယဝ်ႉ။ ၶႃႈယႂ်ႇဢိင်မီး သူႇရႃႇသတိ ၽႃႇယွတ်ႈ ၸပ်းမွၵ်ႇၶေႃးသႅင် ၸၢင်ႇ 12 မႃးၸႃးသၵ်းၵမ်းလႄႈ ပွႆႇထမ်ႇၶမ်းလႅင် သႅင်လၢဝ် ၽြႃးႁေႃးမႃး ယႃႇမီးမွင်ၶၢတ်ႇဝွတ်ႈၽွတ်ႈ မိူဝ်ႈၼႃႈလဵဝ် ယၢမ်းမႃးလႅဝ် 10 ထႅဝ်ပၢႆ မိူဝ်ႈၶိင်းႁႃး လႆႈဢိင်ၽႅင် တၵ်းသႅင်လၢင် ထႄႉၵေႃႈ လႆႈၵျေႃႇပွင်သေၶႃႈ။ ၵၼ်ႇတေႃးၽြႃး ၵၼ်ႇတေႃးတြႃး ၵၼ်ႇတေႃးသင်ႇၶႃႇ ၵၼ်ႇတေႃးဢရိယသင်ႇၶႃႇ ၵၼ်ႇတေႃးတမုၵ်ႉတိယသင်ႇၶႃႇ ၵၼ်ႇတေႃးမႃႇတႃႇပေႇတႃႇသွင်ၸဝ်ႈ ၵၼ်ႇတေႃးသြႃႇတႃႇသမႃး တင်းသဵင်ႈ တီႈၼင်ႇလတ်းသေၶႃႈ။ ပဵၼ်မီးလွင်ႈၽေးၼိၵ်ႈငႃႇမႃးငႅၼ်း ၶႅၼ်းဢဝ်ပေႃးလႆႈၸိုၼ်ႈၼႃႈသၢင်ႇလၢင်း ၼႂ်းၶမ်ႈဝၼ်းဢဝ်ပေႃးမျၢတ်ႈႁူင်ႁၢင်ႈယဝ်ႉ။ ဢၼ်ၼႆႉ ပႃႇပလူၺ်ႈၸေႇထေႃးလႄႈ ၸေႃးၸေႇတၼႃႇ တၵႃႇပွၵ်ႇၼုမ်ႇၶဝ် တိူၼ်းတၢင်းဢေး ႁူႉမီးလူလၢင်းၶတ်းၸႂ် ၸူဝ်ႈၸႃႉ ထမ်ႇမတေႇသၼႃႇ ထမ်ႇမသဝၼႃႇ ၶႂ်ႈထွမ်ႇသမ်ႇယွမ်သီႇယုမ်ႇ ပုမ်ဝတ်ႉထု ၶႂ်ႈႁူႉပွင်ႇၸႅင်ႈသေ ၶျႃႉသွၼ်တူဝ်သွၼ်ၸႂ် ႁဝ်းၸွင်ႇလႆႈဢဝ်တင်းတြႃး ဢဝ်သဵင်ႁေႃးပၼ်လွႆး လွႆးပွႆႇထမ်ႇမေႃး ႁေႃးပၼ်ႁႂ်ႈပူၼ်ႉလႅင်းၸႂ်လႅင်းၶေႃး ၵေႃႈပၢင်ႇသၢၼ်သႂ်မႂ်ႇၸိုၼ်ႈ တဵမ်ၼုမ်ႇတဵမ်ထဝ်ႈ တဵမ်ၸဝ်ႈတဵမ်ၶႃႈၼႆယဝ်ႉ။ ၸွင်ႇဢွၼ်ၵၼ်ၸၢမ်းတွင်းတႃႇ ၶုၼ်လၢႆမဵဝ်းပွင်ဢိူဝ်ႈ ႁဝ်းပေႃးတွင်းဢဝ်တူဝ်ၽႂ်ၸႂ်မၼ်း သၼ်ႇသႅင်သႂ်မႂ်ႇ သၼ်ႇသႅင်သႂ်မႂ်ႇဝႃႈ ပၵ်းပႂ်ႉၶႂ်ႈထွမ်ႇၶႂ်ႈတွင်း ဢလွင်းဢယႃႇ ႁဝ်းၵေႃႈတေၼႄၵႂႃႇ ပုၵ်ႈၼိုင်ႈယဝ်ႉပုၵ်ႈၼိုင်ႈ ၼင်ႇလၢတ်ႈဢေႇ ၽႂ်ၽႂ်ၵေႃႈတွင်း ပေႃးမွင်ထႅင်ႈၶႃႈၼႃႇ တေမႃးယဝ်ႉ။ ၵွႆးၵႃႈ လႅင်ၵႃႈ ထမ်ႇမတေႇသၼႃႇတေႃႇ ၶုၼ်ထွမ်ႇပျေႃႇ ၼၢင်းထွမ်ႇယၢတ်ႈ ပႂ်ႉထွမ်ႇထႅင်ႈ တေလႆႈပဵၼ်ၶေႃႈ ပဵၼ်ၶေႃႈ ၵပ်းတေႃႇတွႆႇထမ်းၼေႃႈ။ ႁဝ်းတေဝၢင်းယိုတ်ႈ ၵိုတ်းသေ သႂ်ႇသႅင်တြႃးၵေႃႈ ႁေႃးဢွၵ်ႇပဵၼ်ၵမ်း ပဵၼ်ၵမ်း လႆႈထွမ်ႇလႆႈမၢတ်ႈၼၼ်ႉယဝ်ႉ။ ပေႃးတေႁေႃးဢဝ်ၵႂၢမ်းတႆး ယင်းဝႆႉလူင်လၢင် ၽႃႇသႃႇလႅင်ၵႃႈ ၵႂၢမ်းႁေႃးၵေႃႈ တၼ်းပဵၼ်ၵမ်းၼႃႇဝႆႉၼႃႇ ယူႇပႆႇပွင်ႇပႆႇၸႅင်ႈ ပွမ်ႉၶိုၼ်းမီးၶႆႈပဵၼ်ၶေႃႈ ပဵၼ်ၶေႃႈ ၼင်ႇၼမ်ႉလွတ်ႈလေႃးသီႇတႃႇ ၽႂ်ၵေႃႈတွင်း ပႂ်ႉမွင်ထႅင်ႈၶႃႈၼႃႇ တေမႃး ႁဝ်းသမ်ႉၶျႃႉဝႆႉပဵၼ်ၵမ်း ၽူႈလႂ်ၵေႃႈ လႆႈၵိၼ်လႆႈလူႇ လႆႈယူႇလူၺ်ႈ ဢႃႇယုဝၼ်ႇၼ သုၶ ၶျၢမ်းသႃႇ သုၶမင်ႇၵလႃႇ မီးငိုၼ်းမီးၶမ်း လူၺ်ႈတႃႇ မုၼ်ႁူၺ်ႇမုၼ်ႁွၼ်း ယၢမ်းလဵဝ်ၼႆႉ ၽူႈထွမ်ႇတြႃးၶဝ် တင်းမူတ်းတင်းသဵင်ႈ သူႁဝ်းသႃႇတၵႃႇ ပႆႁွတ်ႈၼိပ်ႉပၢၼ်ႇ ၽႃႉဝဵင်းတဵင်ႈ ၶႂ်ႈယိၼ်းႁႂ်ႈလႆႈယိၼ်း ၶႂ်ႈထွမ်ႇႁႂ်ႈလႆႈထွမ်ႇ ၶႂ်ႈမၢတ်ႈႁႂ်ႈလႆႈမၢတ်ႈ ၶႂ်ႈတွင်းႁႂ်ႈလႆႈတွင်း ၶႂ်ႈလွင်းႁႂ်ႈလႆႈလွင်း ၶႂ်ႈလူႇၵေႃႈလႆႈလူႇ ၵွပ်ႈပိူဝ်ႈႁဝ်းမုၼ်မၢၼ်ပၢၼ်ၵျႃႉ ပေႃးဝႃႈပဵၼ်ၵူၼ်းမႃးလႄႈ ၵိူတ်ႇႁၼ်သႃႇသၼႃႇ ၵိူတ်ႇထူပ်းသႃႇသၼႃႇ ၽြႃးပဵၼ်ၸဝ်ႈၼႆႉ တိုၼ်းဝႃႈဢမ်ႇပႅတ်ႈလၢႆလႃးလႃး။ ၵိူတ်ႇမႃးယဝ်ႉ ႁူႉၵိၼ်ႁူႉလူႇ ႁူႉထပ်ႈတႃႇၼ သီႇလသိၼ်ထမ်း ငိုၼ်းၶမ်းႁဝ်းၼႆႉ မၼ်းဢမ်ႇမၼ်ႈဢမ်ႇမႄး ဢမ်ႇမၼ်ႈဢမ်ႇၸေႇ ဢမ်ႇမႄးလႃးလႃး။ ပေႃးဝႃႈႁဝ်းလူႇႁဝ်းတၢၼ်းယဝ်ႉၼႆ ပဵၼ်ဢၼ်မၼ်ႈ ပဵၼ်ဢၼ်ၸေႇ ပဵၼ်ဢၼ်မႄး ၼမ်ႉဢမ်ႇလႆ ၾႆးဢမ်ႇမႆႈ။ ၵႃႈပဵင်းၶႂ်ႈလႆႈပဵၼ်လၢႆၵမ်ႇၽႃႇလႃႈ ၵႃႈပဵင်းၶႂ်ႈလႆႈပဵၼ်လၢႆၵမ်ႇၽႃႇ မၼ်းတိုၼ်းဝႃႈ မၼ်ႈၵႅၼ်ႇၼႃႇဝႃႈ ပေႃးလႆႈလူႇလႆႈတၢၼ်းၼႆ မၼ်ႈၵႅၼ်ႇၼႃႇဝႃႈၼေႃႈ။ ၵုသူဝ်ႇၼႆႉ မၼ်းၸွႆႈတႄႉၸွႆႈဝႃႈ ၸွႆႈပေႃးမိူဝ်းၽီဢဝ်မိူင်းၽီပုၼ်ႉ။ ပေႃးၽႂ်မီးတႃႇၼလီ ပေႃးၼႆၸိုင် တႃႇၼၵေႃႈလီ သီႇလၵေႃႈလီ ပေႃးၼႆ လႆႈမိူဝ်းၽီဢဝ်မိူင်းၽီပုၼ်ႉ။ တႃႇၼလီၵေႃႈ ပေႃးဝႃႈသီႇလဢမ်ႇမီးၵေႃႈ မိူင်းၽီၼၼ်ႉ ယိၼ်းဝႃႈဢမ်ႇပႆႇၽီဢဝ်ႁိုဝ်။ သီႇလမီးတၢၼ်ႇလႂ်သေတႃႉၵေႃႈ ပေႃးဝႃႈပႆႇမီးတႃႇၼၼၼ်ႉ ၶႂ်ႈဝႃႈပႆႇၽီဢဝ်ႁိုဝ် ၼႆၵေႃႈ တြႃးၵေႃႈဢမ်ႇပေလၢတ်ႈၶႅမ်ႉၵွၼ်ႇၼေႃႈ။ ၵွပ်ႈပိူဝ်ႈဝႃႈ တေလႆႈၶႆႈၼႄ သၽႃႇဝၼႄပၼ်ဢၵျွင်း ၵူၼ်းႁဝ်းဢၼ်ထူပ်းသႃႇသၼႃႇၽြႃးပဵၼ်ၸဝ်ႈ လွင်ႈယူႇလွင်ႈၵိၼ် လွင်ႈသိၼ်လွင်ႈထမ်း လွင်ႈတႃႇၼ လွင်ႈသီႇလၵုသူဝ်ႇ ၼႆၼေႃႈ။ မၼ်းၸႂ်ႈဝႃႈ မီးပၢၼ်ႁဝ်း မိူဝ်ႈလဵဝ်ၼႆႉၵွႆး ထူပ်းသႃႇသၼႃႇ ပၢၼ်မိူဝ်ႈၵူႈပွၵ်ႈၵေႃႈ ၽြႃးပဵၼ်ၸဝ်ႈ ပႃးၼိုင်ႈယဝ်ႉပႃးၼိုင်ႈ သူႇၼိုင်ႈယဝ်ႉသူႇၼိုင်ႈ ပူၼ်ႉၵႂႃႇ ပူၼ်ႉၵႂႃႇ ပေႃးပူၼ်ႉၵႂႃႇၵေႃႈ ဝႆႉသႃႇသၼႃႇ ၼမ်ၵႂႃႇ 10 ပီ 20 ပီ 100 ပီ 1000 ပီ 10000 ပီ 100000 ပီ ၵွပ်ႈပိူဝ်ႈဝႃႈ တႃႇတေဢဝ်ၵူၼ်းၵႂႃႇလႆႈၵမ်းလဵဝ်ၼၼ်ႉ မၼ်းဢဝ်လႆႈၵမ်းလဵဝ်ၼၼ်ႉ ဝႆႉသႃႇသၼႃႇ ဝၢႆးၼွင်ႉဝၢႆးလင် ၼႆၼေႃႈ။ ၵွပ်ႈပိူဝ်ႈၼႆလႄႈ တွင်းဝႃႈ သႃႇသၼႃႇပၢင်းယဝ်ႉပၢင်းၼႆ ၼႂ်းၵႃႈသႃႇသၼႃႇၼႆႉၼႆ ပေႃးဝႃႈႁဝ်းႁဵတ်းလီၵျၢင်ႉလီၵမ်လီ ပေႃးၼႆၸိုင် ပေႃးဝႃႈမိူဝ်းၼႃႈႁႃႈႁူၵ်းမႃးၼႆ သႃႇသၼႃႇၼႆႉ ဢမ်ႇမီးသေတႃႉၵေႃႈ ႁဝ်းၵႂႃႇပဵၼ်ၽူႈလီၵူၼ်းမျၢတ်ႈၼႆၼေႃႈ။ ၽြႃးပဵၼ်ၸဝ်ႈလႆႈႁေႃးဝႆႉၸိူင်ႉၼင်ႇၼၼ်ယဝ်ႉ။ မႃးၼႄၼိူဝ်ႉ မႃးၼႄမိူဝ်ႈပၢၼ်ၵူႈပွၵ်ႈလူးၵွၼ်ႇၼေႃႈ ၵူၼ်းထူပ်းသႃႇသၼႃႇၽြႃးပဵၼ်ၸဝ်ႈဝႃႈ သႃႇသၼႃႇၽြႃးပဵၼ်ၸဝ်ႈ ပႃးလႂ်လႃႇ ၼႆ သႃႇသၼႃႇၽြႃးပဵၼ်ၸဝ်ႈ ဢၼေႃးမတသီႇဝႃႈၼေႃႈ။ ၽြႃးပဵၼ်ၸဝ်ႈ ဢၼေႃးမတသီႇၼႆႉ တူဝ်မၼ်းၸဝ်ႈတႄႉ ဢမ်ႇမီးဢႃႈ။ ပရိၼိပ်ႉပၢၼ်ႇ ၸၢမ်ႇတေႃႇမူႇ ယူႇမိူင်းၽယႃး မိူင်းလုမ်ႈသေလႄႈ ဢဝ်ၼိပ်ႉပၢၼ်ႇယဝ်ႉၼေႃႈ၊ ဢဝ်ၼိပ်ႉပၢၼ်ႇယဝ်ႉဢႃႈ၊ မိူဝ်းယူႇမိူင်းၼိပ်ႉပၢၼ်ႇယဝ်ႉဢႃႈ။ ၽြႃးပဵၼ်ၸဝ်ႈ ဢၼေႃးမတသီႇၼၼ်ႉ ဢမ်ႇမီးယဝ်ႉ။ ၵူၺ်းၵႃႈ ၵိုတ်းသႃႇသၼႃႇ ႁိူဝ်ႈႁိူင်းပိူင်းသႂ်ယူႇ ႁဵတ်းၼၼ်လႄႈ တေမၼ်း ဢရိယသင်ႇၶႃႇၶဝ်ၸဝ်ႈၵေႃႈ ဢဝ်တြႃးၼၼ်ႉသေလႄႈ သင်ႇသွၼ်သုမဢူဝ်းဝႃႇတ ၵူၼ်းတင်းမူတ်းတင်းသဵင်ႈၼႆၼေႃႈ။ ႁဵတ်းၼၼ်သေယဝ်ႉ ၵမ်းၼႆႉ သမ်ႉမီးသထေးသွင်ၵေႃႉၽူဝ်မေးဝႃႈ။ သထေးသွင်ၵေႃႉၽူဝ်မေးၼႆႉ ၶႃၼႆႉ ငိုၼ်းၶမ်းမၢၵ်ႈမီးလီ ပဵၼ်ၵတ်းယဵၼ်ၶျၢမ်းသႃႇၼႃႇဝႃႈ။ ၵူၺ်းၵႃႈ ၼွၵ်ႈႁူဝ်ႉသွင်ၶႃၽူဝ်မေးၼၼ်ႉ သမ်ႉမီးထႅင်ႈႁိူၼ်းဢွၼ်ႇၼိုင်ႈ သမ်ႉမီးယူႇၶဝ်သၢမ်ၵေႃႉပေႃႈမႄႈလုၵ်ႈဝႃႈ။ ၶဝ်သၢမ်ၵေႃႉပေႃႈမႄႈလုၵ်ႈၼႆႉ ဢမ်ႇမီးႁင်းတီႈပိူၼ်ႈပႂ်ႉၵိၼ်လၢင်းဝၼ်း တီႈသထေးၶဝ်ပၼ်ၼၼ်ႉၵူၺ်းယဝ်ႉ။ ဢဝ်ပဵၼ်လုၵ်ႈလဵင်ႉလုၵ်ႈလေႃးၵူၺ်းယဝ်ႉ။ ပေႃးလူဝ်ႇႁဵတ်းၵၢၼ် လွင်ႈၶဝ်ႈလွင်ႈၽၵ်းၼႆၵေႃႈ ၸႂ်ယႂ်ႇ မီးဢၢႆၼၼ်ႉၵေႃႈယဝ်ႉ။ ပေႃးလွင်ႈဢဝ်ၵၢၼ်ၼၵ်းၵၢၼ်ၼႃၵၢၼ်ဝဝ်ၼႆၵေႃႈ ၵၢၼ်သင်ႁဵမ်ဝႃႈၼၼ်ႉၼေႃႈ သမ်ႉၸႂ်ယႂ်ႇၽူဝ်မၼ်းၼႆလႄႈ ၶႃၽူဝ်မေးၼၼ်ႉ လဵင်ႉဝႆႉၶႃႁိူၼ်းၼႆၼေႃႈ၊ လဵင်ႉဝႆႉၶႃႁိူၼ်းၼွၼ်းလင်ၼိုင်ႈၼေႃႈ။ ၼႂ်းႁိူၼ်းလင်ၼၼ်ႉ မီးၶဝ်သၢမ်ၵေႃႉ ပေႃႈမႄႈလုၵ်ႈယဝ်ႉ။ ၼႂ်းႁိူၼ်းသထေးၼၼ်ႉ သမ်ႉမီးၶႃသွင်ၵေႃႉ ၽူဝ်မေးၵေႃႈယဝ်ႉ။ ၶႃမီးလုၵ်ႈ ဢမ်ႇမီးလၢင်းမိူၼ်ပိူၼ်ႈၼေႃႈ။ ၵမ်းၼႆႉဝႆႉ မၼ်းထၢင်ႇပဵၼ်ၵၢပ်ႈသႃႇသၼႃႇ ႁိူဝ်ႈႁိူင်းပိုင်းသႂ်ၼႃႇလႄႈ ၵမ်းၼႆႉ ၽိူဝ်ႇ သွင်ၶႃၽူဝ်မေးၼႆႉ ဝူၼ်ႉႁင်းၵေႃႈဢမ်ႇႁူႉၼေႃႈ။ ၶႃၽူဝ်မေးမႃးတိုင်ႇပၢင်ႇၵၼ်ဝႃႈ ၼႆဝႃႈ ယၢမ်းလဵဝ်ၼႆႉ ႁဝ်းလႆႈၵိူတ်ႇႁၼ်သႃႇသၼႃႇၽြႃးပဵၼ်ၸဝ်ႈဢႃႈ၊ ဢၼ်လီၼႆႉ မီးမဵဝ်းလဵဝ်၊ ဢၼ်လီၼႆႉ မီးမဵဝ်းလဵဝ် ၼႆဝႃႈ ၶဝ်ဝႃႈႁင်းၵၼ်ၼၼ်ႉၼေႃႈ။ ၶိင်းသထေးဢိူၺ်း ၼၢႆးသထေးဢိူၺ်း ဢၼ်လီၼႆႉ မီးမဵဝ်းလဵဝ် သူဝႃႈ ၼႆဝႃႈ။ ႁဝ်းတေဢဝ်မဵဝ်းလႂ်လႃႇဢေႈ။ တႃႇၼၵေႃႈ ပိူၼ်ႈဝႃႈလီဝႃႈ၊ သီႇလၵေႃႈ ပိူၼ်ႈဝႃႈလီဝႃႈ သူ ႁဝ်းတေဢဝ်ဢၼ်လႂ်လႃႇ။ ဢဝ်တႃႇၼၼႆႉ သဵင်ႈၼမ်ၼႃႇ ၼႆဝႃႈ။ ဢဝ်တႃႇၼၼႆႉ သဵင်ႈၼမ်ၼႃႇ၊ ဢဝ်သီႇလၼၼ်ႉ ဢဝ်သီႇလၼႆႉ ဢမ်ႇပေႃးသဵင်ႈႁင်၊ ပေႃးၶၢမ်ႇႁေပွၵ်ႈၵေႃႈ မၼ်းလႆႈဢဝ်သေ ဢဝ်သီႇလၼႆႉ လီတီႈသုတ်းဢႃႈ ၼႆဝႃႈၼေႃႈ။ ၶႃၽူဝ်မေးဢုပ်ႇၵၼ်ၼေႃႈ။ ပေႃးဢဝ်တႃႇၼၼႆႉ ၵမ်းမႃးလူဝ်ႇလူဝ်ႇၼၼ်ႉဝႃႈ၊ ၵမ်းမႃးလူဝ်ႇလူဝ်ႇၼႆႉဝႃႈ၊ ၵမ်းမႃးလူဝ်ႇလူဝ်ႇဢႃႈ မဵဝ်းၵႃႈၵၢၼ်တႃႇၼၼႆႉ ပေႃးဝႃႈမဵဝ်းၵႃႈၵၢၼ်တႃႇၼၼႆႉ ပေႃးႁဝ်းဢမ်ႇလူႇဢမ်ႇတၢၼ်းၵေႃႈ မၼ်းငၢႆႈငၢႆႈ သူၶႂ်ႈႁူႉ၊ ၵူဝ်မၼ်းလုတ်ႈၵႂႃႇ ၵူဝ်မၼ်းၸုတ်ႈၵႂႃႇ မဵဝ်းပီႈၸေးၶွင်ႁၢႆ ယၢပ်ႇလူင်သူ ပေႃးပွင်းယွမ်းယွင်ႈ ပွင်းယွမ်းယွင်ႈယွမ်းယေးၵႂႃႇ ပေႃးၼႆ မၼ်းဢမ်ႇၶႅမ်ႉ သူၶႂ်ႈႁူႉ။ ႁဝ်းပဵၼ်သထေး ငိုၼ်းၶမ်းတဵမ်ယေးၼႆတႄႉ သထေး ၵူဝ်ပိူၼ်ႈဝႃႈသထေးယွမ်း ၵူဝ်ပိူၼ်ႈဝႃႈသထေးယွမ်း မၼ်းပဵၼ်သူဝႃႈ ႁဵတ်းၵၢၼ်သီႇလၼႆႉ ငိုၼ်းႁဝ်းဢမ်ႇယွမ်း ၶမ်းႁဝ်းဢမ်ႇယွမ်း ဢုၵ်ႉၸႃႇၽၼ်ႇတႃႇႁဝ်းဢမ်ႇယွမ်း ပေႃးႁဵတ်းၵၢၼ်တႃႇၼၼႆႉ ပေႃးႁဝ်းႁႅၼ်းၵႆႁိူၼ်း ပေႃးႁဝ်းႁႅၼ်းၵႆႁိူၼ်း ပိူၼ်ႈသမ်ႉမႃးႁိူၼ်းႁဝ်း ဢၼ်လႂ်ၵေႃႈလႆႈပတ်း ဢၼ်လႂ်ၵေႃႈလႆႈၽဵဝ်ႈ တီႈၶီႈတီႈယဵဝ်ႈၵေႃႈမဵၼ်မဵၼ် သႃႇသႃႇယႃႇယႃႇ ၵမ်းမႃးမဵဝ်းႁၢႆ ၵမ်းမႃးမဵဝ်းႁူင်ႈ ပေႃးမဵဝ်းၵႃႈၵၢၼ်တႃႇၼ မၼ်းသုၵ်ႉသၵ်ႉၼမ်ၼႃႇ သူၶႂ်ႈႁူႉ။ ဢဝ်ၵၢၼ်သီႇလၵေႃႈယႃႇ ႁႃးတီႈႁႃး ဢဝ်သိၼ်ၵေႃႈယႃႇဝႃႈ ႁၢမ်ႈလူႇဢႃႈ ၼႆဝႃႈ ၶႃၽူဝ်မေးဢုပ်ႇၵၼ်ၸိူင်ႉၼႆၼေႃႈ မၼ်းဢမ်ႇလႆႈၵၼ်လီဝႆႉၵေႃႈၶႃႈၼၼ်ႉၼေႃႈ။ ႁဵတ်းၼၼ်ၼႆ ၵမ်းၼႆႉ ၶႃၽူဝ်မေးၼႆႉ ဢမ်ႇလူႇတႄႉ ၶိင်းသထေးၶႃၼၢႆးသထေးၼႆႉ ဢမ်ႇလူႇၼေႃႈ ဢမ်ႇလူႇယဝ်ႉ ၵမ်းၼႆႉ ၶႃၼႆႉ ၶႃမီးသိၼ်ဝႆႉၼႃႇ ၶႃဢမ်ႇမီးတႃႇၼၼႆႉ ၶဝ်ၸေႃႉၽၵ်းၵၢၵ်ႇၵၼ်ဝႃႈၵေႃႈ ၵႆၸႂ် ပေႃးဝႃႈဢမ်ႇလူႇၵေႃႈ ၶႃတိုၼ်းလူႇႁေမဵဝ်းၼၼ်ႉၼႃႇ။ ၵမ်သိၼ်ၼၼ်ႉၼႃႇ ပေႃးလူႇၼႆ မၼ်းတေယွမ်းၵႂႃႇ ၼႆလူး ၶဝ်ဝႃႈတႄႉ။ မၼ်းတေယွမ်းၵႂႃႇတိၵ်း ၼႆလူး။ ၶဝ်ၸေႃႉၽၵ်းၵၢၵ်ႇၵေႃႈ ပေႃးလႆႈပေႃးၵိၼ်တၢင်ႇႁင်းႁဝ်းဢႃႈ ဢဝ်မႃးလူႇႁေ ၼႆလူး။ ႁဝ်းလူႇ ႁဝ်းလူႇဢဝ်သိၼ်ဝႆႉ တီႈတႄႉတႄႉၼႆႉ သိၼ်ၼႆႉလီၼႃႇ။ တႃႇၼၼႆႉ မၼ်းသုၵ်ႉသၵ်ႉ ၼႆဝႃႈၼေႃႈ။ တႃႇၼၼႆႉ မၼ်းသုၵ်ႉသၵ်ႉ။ သီႇလၼႆႉ မေႃႈၵေႃႈဢမ်ႇလႅဝ် ဝၢၼ်ႇၵေႃႈဢမ်ႇလႅဝ် ၵွၵ်းၵေႃႈဢမ်ႇလႅဝ် သီႇလၼႆႉ လီၼႃႇ ၼႆဝႃႈ။ တႃႇၼၼႆႉ ၵမ်းမႃး မေႃႈၵေႃႈဝၢၼ်ႇ ဝၢၼ်ႇၵေႃႈၵွၵ်း ၵွၵ်းၵေႃႈမဵဝ်းလႅဝ်ဢႃႈ လႅဝ်ၵေႃႈႁၢႆဢႃႈ။ ဢၼ်ၼၼ်ႉပႆႇၸႃႉ ဢၼ်ၸၢင်ႈယွမ်း ၼႆဝႃႈၼေႃႈ။ ၶႃၽူဝ်မေးတိုင်ႇပၢင်ႇၵၼ်ၼႆႉၼႃႇ ၶႃႈဢမ်ႇမီးတႄႉ ၵမ်းၼႆႉ တႃႇၼ ၶႃႈဢမ်ႇမီး ၶႃႈမီးသီႇလဝႆႉ ယဝ်ႉယူႇ ယဝ်ႉလုၵ်ႈလဵင်ႉၶႃၼၼ်ႉ လုၵ်ႈလဵင်ႉၶႃၼႆႉ ၶႃၽူဝ်မေးမႃးတိုင်ႇပၢင်ႇၵၼ်ဝႃႈ ႁဝ်းတေႁိုဝ်လႃႇသူ ၼႆဝႃႈ။ ပေႃႈလဵင်ႉႁဝ်း ၶဝ်တႄႉ ၶဝ်တေဢဝ်သီႇလၵွႆးဝႃႈ တႃႇၼၼႆႉ ဢမ်ႇႁဵတ်းဝႃႈသူ တႃႇၼၼႆႉ ဢမ်ႇႁဵတ်းဝႃႈ ဢဝ်သူဝႃႈ မႄႈၸၢႆးဢိူၺ်း ၼႆဝႃႈ ၶဝ်ဝႃႈၵၼ် ဢဝ်သူဝႃႈ ပေႃးဢဝ်ႁဝ်းဝႃႈၼႆ လူႇႁဝ်း ၼႆဝႃႈ လူႇ ႁဝ်းလူႇၼႆ ႁၼ်တေႃႇၼႃႈတၼ်းတႃလူး ပီႈမႃးႁႃႁဝ်း ၼွင်ႉမႃးႁႃႁဝ်း ပိူၼ်ႈမႃးဝွၵ်ႇထုပ်ႉၼဵင်ႈႁၢင်တွင်ႁဝ်း ဢၼ်ၼႆႉဢၼ်ၼၼ်ႉၼႆ ႁဝ်းလႆႈၵႂႃႇလူႇ ၵႂႃႇဝၢင်းၵႂႃႇပွင်လူး မိူဝ်းၵျွင်းၵေႃႈ ပိူၼ်ႈႁၼ်ႁဝ်းလူး ၵႂႃႇၵႃႈလႂ်ၵေႃႈ ပိူၼ်ႈႁၼ်ႁဝ်း ၵႂႃႇလူႇၵႂႃႇတၢၼ်းၸွမ်းပိူၼ်ႈၼႆ လီၵႃႈသူၵေႃႈ ၸႃႉ သူႁဝ်းတေႁဵတ်းၼႆ ႁဝ်းတေဢဝ်တႃႇၼ ၼႆဝႃႈ ဢဝ်မႄႈၸၢႆးၶဝ်ဝႃႈလႃႈႁေ ႁဵတ်းႁိုဝ်ၵေႃႈ ပဵၼ်သင် ႁဝ်းလႆႈၵူၼ်းၸွမ်းလင်သူ လွႆးလွႆးၵႂႃႇလီ ၸႃႉယူႇၼေႃႈ ႁဝ်းဢွၼ်ၵၼ် ဢဝ်လူႇလႃႇႁဝ်းၼႆတႄႉ ၼႆလႄႈ သိၼ်ၼႆႉတႄႉ မီးတၼ်းတႃၼႃႇၵႃႈ ဝႃႈၼႆၵေႃႈ မႅၼ်ႈၼေႃႈ ယဝ်ႉ ၵွႆးၵႃႈ ၶႃသမ်ႉပဵၼ်လုၵ်ႈလဵင်ႉဝႆႉၼႃႇၼေႃႈ မၼ်းမီးငိုၼ်း ၵေႃႈလႆႈပေႃးလူႇလူႇမႃး သမ်ႉၵႂႃႇၵူႈပေႃႈလဵင်ႉၶဝ်ဢႃႈ မႃးၵူႈၶႃႈ ပိူၼ်ႈမႃးထိုင်ထုပ်ႉၼိုင်ႈႁၢင်တွင်ႁိူၼ်းႁဝ်းလႄႈ ပိူၼ်ႈမႃးယိုၼ်ႈသင်ႇလွင်းဝႃႈ ပိူၼ်ႈမႃးတေဝူတ်ႇပိၵ်ႉတူႉဝူတ်ႇၽႃႉၶဝ်ဝႃႈ ပိူၼ်ႈမႃးထိုင်ႁဝ်းၶႃႈ တေဝၢင်ႇတေပွင်ပိူၼ်ႈ ၼႆဝႃႈ ဢဝ်ၵႂႃႇလႄႈ ဢဝ်ၵႂႃႇလႄႈ ပေႃးၶိုၵ်ႉၵေႃႈ ဢဝ်ၵႂႃႇလူႇတႄႉ ပဵၼ်သင် ၼႆၵေႃႈ ပိူၼ်ႈမၢင်ႇလႆႈၸႂ်ႉၵိၼ်ႁႅင်းၼၼ်ႉၼႃႇ တႅၼ်းလႆႈၵေႃႈတႅၼ်း ဢမ်ႇတႅၼ်းလႆႈၵေႃႈ ဝႆႉၵႃႈၼၼ်ႉ ၼေႃႈ။ ၶႃသွင်ၵေႃႉ ၶဝ်သၢမ်ၵေႃႉ ၽူဝ်မေးတႄႉ လူႇတိၵ်းတိၵ်း ၵွႆးၵႃႈ လူႇဢမ်ႇမီးငိုၼ်းၵေႃႈ သမ်ႉမိူဝ်းၵူႈပေႃႈလဵင်ႉၶဝ်တိၵ်းတိၵ်း ၶႃယွၵ်ႇပေႃႈလဵင်ႉၶဝ်တႄႉ သမ်ႉဝႃႈႁင် ပေႃးဝႃႈၵူႈၵႂႃႇလူႇတႄႉ ၶႂ်ႈတႅၼ်းၵေႃႈတႅၼ်းၼေႃႈ၊ တႅၼ်းပီၼႆႉလႆႈ တႅၼ်းပီမႃး။ လႃႈလႃႈ ဢမ်ႇၸၢင်ႈလႆႈတႅၼ်းၵေႃႈ ႁဵတ်းၵၢၼ်ပၼ်ဢဝ်ၼႃႇ ဝႃႈၼႆလႄႈ မၢင်လႆႈၵိၼ်ႁႅင်းၼၼ်ႉၼႃႇ၊ မၢင်လႆႈၸႂ်ႉၵိၼ်ႁႅင်းပိူၼ်ႈၼၼ်ႉၼႃႇၼေႃႈ။ ပၼ်ၵူႈ ပၼ်ၵူႈတိၵ်းတိၵ်း။ ၶႃၽူဝ်မေးၵေႃႈ ႁႅၼ်းလူႇႁႅၼ်းတၢၼ်းတႄႉတႄႉ လူႇလူႇတၢၼ်းတၢၼ်းၼေႃႈ။ ၵူၺ်းၵႃႈ သီႇသထေးၶႃတႄႉ မၢင်ပွၵ်ႈမၢင်ၶႃၵေႃႈ ပေႃးပိူၼ်ႈဢဝ်ထုပ်ႉၼိုင်ႈႁၢင်တွင် ၶဝ်ႈမႃးတီႈႁိူၼ်းၶႃၼႆႉ ၶႃပေႃးယၵ်ႉမၢၵ်ႇၵဝ်ႈၵၼ် ပိူၼ်ႈထၢမ်ဝႃႈ ၼႆႉ ပိူၼ်ႈတေမႃးၶၢႆၸွၵ်းၼိုင်ႈဢႃႈ ၼႆဝႃႈ၊ ပိူၼ်ႈတေမႃးၶၢႆတဵၼ်းဢႃႈ၊ ပိူၼ်ႈတေမႃးၶၢႆလီၵၼ်ၼၼ်ႉ။ သင်တေလႆႈဝၢင်းဢသူႇၼၼ်ႉ သင်ပဵင်းတေလႆႈပၼ်ၼႃႇ မူႇတေလႆႈပၼ်ၼႃႇ မိူဝ်ႈယၢမ်းၼၼ်ႉ မၼ်းဢမ်ႇၵႃႈၵႃႈ ပိူၼ်ႈမႃးၼႆႉ သူလႆႈၶၢမ်ႇၶႅၵ်ႇဝၼ်းလႂ်မိူဝ်ႈလႂ် ဝၼ်းလႂ် ဢဝ်မိူဝ်ႈၼၼ်ႉဝၼ်းၼႆႉၶႃႈၼႆ။ ၵဝ်ႁဝ်းၵူႈႁွမ်တၼ်းၼႆ မိူဝ်းၼေႃႈ ဢဝ်မိူဝ်းၵမ်းလဵဝ်လႃႈ ႁဵတ်းၼႆဢႃႈ။ ပဵင်းၵေႃႈမူႇ မူႇၵေႃႈပဵင်းဝႆႉၵေႃႈ ႁဵတ်းၼႆ ပၼ်ၸွမ်း ပၼ်ၸွမ်းၼႆႉ တီႈၵေႃႈ ဢဝ်မိူဝ်းၵမ်းလဵဝ်လႃႈ ၵူႈႁွမ်လႆႈမိူဝ်းၼႆႉ သူလႆႈၶႃႈလႆႈၶၢမ်ႇလူဢွင်ႇၼႃႇ။ ၵူၺ်းၵႃႈ ပိူၼ်ႈမႃးထိုင်ၼႆႉ ဢမ်ႇၸႂ်ႈဢဝ်သီၼႃႈသီလီ ၼႃႈသီလီတႃဝႆႉၼႃႇ။ ပေႃးဝႃႈ ႁူႉပိူၼ်ႈတေမႃးႁိူၼ်းၶႃၼႆႉ ပိၵ်ႉၽၵ်းတူဝႆႉတိုၼ်း ပၼ်ၽႂ်ၶိုၼ်းၼမ်လဵဝ်ၼေႃႈ။ ပေႃးဝႃႈ ႁူႉပိူၼ်ႈတေမႃးထိုင် သူၸွၵ်းၼိုင်ႈတႄႉ ႁဵတ်းၼၼ်ယဝ်ႉ။ ၵမ်းၼၼ်ႉၼေႃႈ ပိတ်ႉၸုပၢၼ်ႇသဵင်ႈယဝ်ႉ ၵမ်းၼႆႉၼေႃႈ။ ပေႃးထွမ်ႇလီလီၼေႃႈ ဢၵျူဝ်းဢၵျွင်းမၼ်း တေပဵၼ်ၸိူင်ႉႁိုဝ်ၼႆၵေႃႈ ပိတ်ႉၸုပၢၼ်ႇၼႆႉ သဵင်ႈယဝ်ႉ တၢႆယဝ်ႉၼႆ။ ၶိင်းသထေးၶႃၼႆႉ သထေးၸၢတ်ႈၵွၼ်ႇၼၼ်ႉ ၶႃမီးသီႇလၼၼ်ႉႁိုဝ်။ ၵမ်းၼႆႉ ၶႃၶိုၼ်းမႃးၵိူတ်ႇၵႃႈၼႂ်းမိူင်းပဝပႄႇၵျီးၼေႃႈ မႄႈၼေႃႈ။ ၶႃၶိုၼ်းမႃးၵိူတ်ႇၼႂ်းမိူင်းပဝပႄႇၵျီးၼၼ်ႉယဝ်ႉ။ ၵမ်းၼႆႉ ပေႃးၶႃမႃးၵိူတ်ႇၼႂ်းမိူင်းပဝပႄႇၵျီးၼႆ မေးမၼ်းၵိူတ်ႇႁၢင်ဝၢၼ်ႈတၢင်းၸၢၼ်း ၽူဝ်မၼ်းၵိူတ်ႇႁူဝ်ဝၢၼ်ႈတၢင်းႁွင်ႇ။ မၼ်းၵိုၵ်းလိုၵ်ႉၵိုၵ်းလိုင်ႇ မၼ်းၵိုင်ႇယႃႉၵၼ် ၵဝ်သမ်ႉမႃးၵိူတ်ႇတီႈၵူၼ်းၽၢၼ်ၵၼ်။ ၵႂႃႇမႃးၵိူတ်ႇတီႈၵူၼ်းၽၢၼ်ၵၼ် ၵမ်းၼႆႉ လႄႈၵမ်းၼႆႉ ဢူႈမႄႈၶဝ်ၵေႃႈမီး ၽၢႆႇမႄႈယိင်းၵေႃႈမီး ၽၢႆႇၵူၼ်းၸၢႆးၵေႃႈမီး လုၵ်ႈယိင်းၶဝ်ၵေႃႈ ယႂ်ႇမႃးၵႃႈသုင်မႃး လုၵ်ႈၸၢႆးၶဝ်ၵေႃႈ ယႂ်ႇမႃးၵႃႈသုင်မႃး ႁဵတ်းၼၼ်သေယဝ်ႉ ၵမ်းၼႆႉ ႁၼ်ၵၼ်ၵႃႈၼႂ်းၵၢတ်ႇတိုၼ်း ၶႂ်ႈၽၢတ်ႇၵၼ်လႆႈ ဝႃႈပေႃးဝႃႈႁၼ်ၵၼ်ယဝ်ႉၼႆၵေႃႈ ပဵၼ်ဢၼ်ႁၵ်ႉ ပဵၼ်ဢၼ်ပႅင်းၵၼ်တႄႉတႄႉဝႃႈဝႃႈႁႂ်ႈလႄႈ ၵမ်းၼႆႉ ဢူႈမႄႈၽၢႆႇၵူၼ်းၸၢႆးၵေႃႈ ၶုၺ်းၶုၺ်းယၢႆးမိူဝ်းထၢမ်ပၼ်ၼႆလႄႈ ဢဝ်ၵၼ်ယူႇလူၺ်ႈၵၼ် ၵိၼ်လူၺ်ႈၵၼ် ၵိုၵ်းလိုၵ်ႉၵိုၵ်းလိုင်ႇၵိုင်ႇၵၼ်မႃး ပဵၼ်ၸၢတ်ႈၵွၼ်ႇသွင်ၶႃၼၼ်ႉတႄႉ ပဵၼ်သထေးၼၼ်ႉၼႃႇ ဝႃႈပဵၼ်ၵူၼ်းၸၢတ်ႈၼႆႉတႄႉ ဢမ်ႇမီးသင် ၸီႉပိူၼ်ႈဢမ်ႇမီးသင် ၶႃႈၵွပ်ႈပိူဝ်ႈဝႃႈ တႃႇၼဢမ်ႇၸူဝ်းၸႃးၼေႃႈ ၵိူတ်ႇမႃးထႅင်ႈၸၢတ်ႈၼႆႉၵေႃႈ ဢမ်ႇလႆႈၵိၼ်ယဝ်ႉ။ ၵူၺ်းၵႃႈ ၶႃသမ်ႉမီးသိၼ်ယူႇ ၸၢတ်ႈၼႆႉ ၶႃသမ်ႉမီးသိၼ်ယူႇ။ ၵူၺ်းၵႃႈ သိၼ်ၼၼ်ႉ သိၼ်တၶျႃး ၼိုင်ႈ သိၼ်ၶႃၸၢတ်ႈၼႆႉၼႆႉ ၼိုင်ႈ ပေႃးဢမ်ႇၶႂ်ႈလႆႈမဝ်၊ သွင် ပေႃးဢမ်ႇပေႃးၵိၼ်ႁႅမ်၊ မိူဝ်ႈလႂ်ပေႃးၵိၼ် ၸင်ႇၵွႆႈႁႅမ်။ တႃႇတေႁႅမ်ပဵၼ်လၢႆလၢႆ ဢဝ်တၢႆပဵၼ်လၢႆလၢႆ ဢမ်ႇႁဵတ်း။ မိူဝ်ႈလႂ်လႄႈ တူဝ်ယႂ်ႇ ၸင်ႇၵွႆႈႁႅမ်၊ မၼ်းတူဝ်လဵၵ်ႉ ဢမ်ႇႁႅမ်။ ၶႃၼႆႉ ၶႃႁဵတ်းၼႆၼႆႉ သိၼ်ၶႃၸၢတ်ႈၼႆႉၵေႃႈ သမ်ႉမၼ်ႈႁဵတ်းၼႆၵေႃႈ မိူဝ်ႈၶႃၼုမ်ႇၶႃၵမ်ၼႆႉ ၵႂႃႇႁႃၵိၼ်ၸၢင်ႈဢၢင်ႈၸၢင်ႈပိူၼ်ႈ တၢင်းဝၢင်းဝၢင်း ယွၼ်း ၵမ်းၼႆႉၼေႃႈ ဝၢင်းမႃးၵမ်းၼႆႉ ထဝ်ႈၵေႃႈထဝ်ႈမႃး ထဝ်ႈၵေႃႈထဝ်ႈမႃး ၵႂႃႇႁဵတ်းၼႃးပိူၼ်ႈၵေႃႈ မၼ်းတိုၼ်းလႆႈၶဝ်ႈ၊ ၵႂႃႇၵိၼ်ၸၢင်ႈႁဵတ်းႁႆႈပိူၼ်ႈၵေႃႈ ဢမ်ႇလႆႈၶဝ်ႈ၊ ၵႂႃႇႁဵတ်းသူၼ်ၵေႃႈ ဢမ်ႇလႆႈၶဝ်ႈ၊ ၵႂႃႇၽုၵ်ႇထူၼဝ်ႈၵေႃႈ လႅၼ်သူၼ်ၸပ်းၵၼ်ၵေႃႈ တိုၼ်းလႆႈၼမ် ၼေႃႈ။ ၵွပ်ႈပိူဝ်ႈၸၢတ်ႈၵွၼ်ႇၼၼ်ႉ မီးတၢင်းလူႇ လႄႈ ၸၢတ်ႈၼႆႉ ၶႃသမ်ႉယူႇလီသုတ်း ဢမ်ႇၼၢဝ်ႁႂ်ႈပွၵ်ႈ ႁူမ်ႈၶႆႈ တွင်ႉၸဵပ်း ဢမ်ႇပဵၼ်သွင်ႁူၼ် ဢမ်ႇပဵၼ်ၼင်ႇ ဢမ်ႇပဵၼ်သွင်ႁူၼ်ၼင်ႇ ယူႇလီၵိၼ်ဝၢၼ် ၵိၼ်သင်ၵေႃႈဢမ်ႇႁၢၵ်ႈ။ ၸၢတ်ႈၼႆႉ ပိူၼ်ႈဝႃႈၵိၼ်ပႃသူမ်ႈလေႃးႁဵပ်းဝႃႈ ပဵၼ်ၼၼ်ပဵၼ်ၼႆဝႃႈ ၶႃၵိၼ်ဝႃႈၵိၼ်ၼႃႇ တိုၼ်းပဵၼ်သင်။ ၸၢတ်ႈၼႆႉၶႃလီၵျႃႉ ၵႆႉပိူၼ်ႈဝႃႈႁႂ်ႈၵိၼ်ၶႆႇၵႆႇၵပ်း တႅင်တဝ်ႈဢႃႈ ပိူၼ်ႈဝႃႈၵႆႉႁၢၵ်ႈဝႃႈ ၶႃၼၢၵ်ႈၵေႃႈၼၢၵ်ႈဢႃႈ ပဵၼ်ၼင်ႇ ၵွပ်ႈပိူဝ်ႈႁင် ၵွပ်ႈပိူဝ်ႈၶႃမီးသိၼ်ၸၢတ်ႈၵွၼ်ႇ သိၼ်ၸၢတ်ႈၵွၼ်ႇၼႆႉ ပၼ်တၢင်းၵတ်းယဵၼ်ၶျၢမ်းသႃႇ ပၼ်ယူႇလီၵိၼ်ဝၢၼ် ပၼ်ဢမ်ႇမီးယေႃးၵႃႇတၢင်းပဵၼ်သင် ၸိူဝ်းၼႃႇ ႁူမ်ႈၶႆႈႁႂ်ႈပွၵ်ႈၼေႃႈ ႁဵတ်းၼၼ်ၼႆယဝ်ႉ။ ၵမ်းၼႆႉ ၶႃၵေႃႈယူႇလူၺ်ႈၵၼ် ၵိၼ်လူၺ်ႈၵၼ်ၼႆ ထဝ်ႈၵေႃႈထဝ်ႈမႃးယဝ်ႉ ထဝ်ႈမႃးတၢၼ်ႇတၢၼ်ႇၼေႃႈ ၶႃၽူဝ်မေးတိုင်ပၢင်ၵၼ်ဝႃႈ ၼႆၼေႃႈ ၼၢႆးဢိူၺ်း ၼၢႆး ၼႆဝႃႈ ႁႃးၵေႃႈဢွၼ်ၵၼ်ႁဵတ်းပၼ် ၵၢၼ်လဵင်ႉသူပ်းလဵင်ႉၸႂ်ႁႃး ႁဵတ်းတၢၼ်ႇလႂ်ၵေႃႈ မိူၼ်ၼင်ႇၸႂ် ၵႂႃႇႁဵတ်းပၼ်ၼႃးၽႂ်ၵေႃႈ ဢမ်ႇလႆႈၼမ် ပေႃးပိူၼ်ႈႁဵတ်း ပိူၼ်ႈလႆႈပဵၼ်လၢႆႁၢပ်ႇလၢႆတၢင်ႇလၢႆၶၢႆး ပေႃးႁႃးၵႂႃႇႁဵတ်း မၼ်းၸႂ်လၢႆး မၼ်းဢဝ်ယွမ်းၵႂႃႇႁိုဝ်ႁိုဝ် ၼႆႉပဵၼ်ဢၼ်ၶိုၵ်ႉၼႃႇ သူၶႂ်ႈႁူႉ မၼ်းပဵၼ်ဢႃႈ ပေႃးပဵၼ်ၼႆတႄႉ ႁႃးၵိၼ်ၸၢင်ႈပိူၼ်ႈလုမ်းလုမ်းယဝ်ႉၼႆလႄႈ ၶႃၵေႃႈၵိၼ်ၸၢင်ႈ ၵိၼ်ၸၢင်ႈ တေႃႇပေႃးၶႂ်ႈထဝ်ႈမႃး ၵမ်းၼႆႉ ဢမ်ႇၸၢင်ႈႁႂ်ႈထႅင်ႈ ၶႃသမ်ႉဝႃႈ ၵိၼ်ၸၢင်ႈပိူၼ်ႈၼႆႉ မၼ်းဢမ်ႇၸၢင်ႈယဝ်ႉ ၵမ်းၵႂႃႇႁိူၼ်း ၵမ်းၵႂႃႇႁိူၼ်း မၼ်းသုၵ်ႉသၵ်ႉၼႃႇ ၵႂႃႇႁႃပိူၼ်ႈၼႆႉ မၼ်းမိူၼ်ပိူၼ်ႈမႃးႁႃႁဝ်း ၼႆဝႃႈၼေႃႈ။ ၵူၺ်းၵႃႈ ၵမ်းၼႆႉ ႁဝ်းလူဝ်ႇႁႂ်ႈပိူၼ်ႈမႃးႁႃႁဝ်း ၼႆဝႃႈ ႁိုဝ်လႃႇ ၼႆဝႃႈ။ ၸၢင်ႈႁၢင်ႈ ႁႃးႁဵတ်းပူႇၸၢင်ႈသၵ်ႉ ၼၢႆးၸၢင်ႈသၵ်ႉ ၵိၼ်ၸၢင်ႈသၵ်ႉ ၶူဝ်းပီႈၶူဝ်းၼွင်ႉ ၽႂ်မႃးၵွင်ပၼ်ၵေႃႈ ႁႃးလွႆးလီလီ ၼႆဝႃႈ။ ပေႃးၼႆၵေႃႈ ၶႃၵေႃႈထဝ်ႈမႃးၼေႃႈ။ ၶဝ်ထဝ်ႈမႃး ၶႄႇၶႂ်ႈၶႃႈ ၵမ်းၼႆႉ မီးႁႅင်းဢႃႈ မီးႁႅင်းလွႆးၶူဝ်း တႃႇၼမ်ႉၼၼ်ႉ တီႈဢၼ်ၶႃၵႆႉၵႂႃႇလွႆးၶူဝ်းၼၼ်ႉ ၼမ်ႉၼၼ်ႉပေႃးလိုၵ်ႉၼေႃႈ၊ ၼမ်ႉၼၼ်ႉပေႃးလိုၵ်ႉ ပဵၼ်ၼမ်ႉႁွင်ႈဢွၼ်ႇၵူၺ်းလႄႈ ၼမ်ႉၼၼ်ႉတေမွၵ်ႈၵႂ်ႈလႃႈ တၢင်းလိုၵ်ႉၼႆ။ ပေႃးၼင်ႈတႄႉ ပဵင်းၶေႃး၊ ပေႃးၸုၵ်းသမ်ႉ ပဵင်းပၼိူဝ်ႁူဝ်ၶဝ်ႇ၊ ပေႃးလမ်တႄႉ ထူမ်ႈႁူဝ် ၼၼ်ႉတေပဵၼ်တီႈၶႃၽူဝ်မေးလႄႈ ၵႂႃႇလွႆးၶူဝ်းၶႃၼေႃႈ။ ပေႃးမႃးပၼ်ၶႃလွႆးၶူဝ်း ၶႃၵႂႃႇလွႆးၵၼ်ၼၼ်ႉ တိၵ်းတိၵ်း ၵမ်းၼႆႉယူႇ ႁဵတ်းၼၼ်ၼေႃႈ။ ယဝ်ႉ ၵမ်းၼႆႉ ဢၼ်ပဵၼ်ၼၢင်းလုၵ်ႈလဵင်ႉၶဝ် ၸၢတ်ႈၵွၼ်ႇၼၼ်ႉ တူၺ်းမႃးမိူင်းၶူင်း ၵၢင်ႁၢင်ႈလွႆ ပွတ်းၸၢၼ်း ဢၶၢၼ်းထိုင်ထွင်ယဝ်ႉ။ တေလႆႈၶိုၼ်းပွင်တႅၼ်းၸႃႉ ၵူၼ်းၼီႈတၢင်းလင်ၼမ်ၼႃႇ။ ၸၢတ်ႈၵွၼ်ႇလႆႈၵူႈလူႇၵူႈတၢၼ်း ၽိူဝ်ႇတၢႆယဝ်ႉ မိူဝ်းပဵၼ်ၽီ မိူဝ်းပဵၼ်ၽီ မိူဝ်းယူႇတုၵ်ႉၶီတႃ ယိၼ်းမူၼ်းၸႂ်သိူဝ်းၼႆႉ ဢၼ်ပဵၼ်ၼႆႉ ဢၼ်ပဵၼ်လုၵ်ႈလဵင်ႉၶဝ်ၼၼ်ႉ ဢၼ်ၵူႈလူႇၵူႈတၢၼ်းၼၼ်ႉလႄႈ ၽိူဝ်ႇတၢႆလႄႈ ၵႂႃႇမိူဝ်းပဵၼ်ၼၢင်းၽီ ၵႂႃႇမိူဝ်းပဵၼ်ၼၢင်းၽီ မိူဝ်းယူႇမိူင်းတုၵ်ႉၶီတႃပုၼ်ႉ မိူဝ်းယူႇမိူင်းတုၵ်ႉၶီတႃပုၼ်ႉၼႆႉယဝ်ႉ။ ၵမ်းၼႆႉ ၶဝ်ၽူဝ်မေးလႄႈ မိူဝ်းယူႇမိူင်းတုၵ်ႉၶီတႃမူတ်းယဝ်ႉၼေႃႈ။ ၽိူဝ်ႇၼၼ်လႄႈ ဢၼ်ပဵၼ်မေးမၼ်းၼၼ်ႉ တူၺ်းမႃးမိူင်းၶူင်းၵၢင်ဝႃႈ ဢေႃႈ ၼႆဝႃႈ ပေႃႈလဵင်ႉႁဝ်း မိူဝ်ႈၸၢတ်ႈၵွၼ်ႇၼၼ်ႉ ပေႃႈလဵင်ႉႁဝ်း မိူဝ်ႈၸၢတ်ႈၵွၼ်ႇၼၼ်ႉ မိူဝ်ႈလဵဝ်ၼႆႉ တူၵ်းယဝ်ႉ ယၢၼ်ၽၢၼ်ၸႂ်ယဝ်ႉလူး။ ၵွပ်ႈပိူဝ်ႈၸၢတ်ႈၵွၼ်ႇ မီးသီႇလၵွႆး တႃႇၼႃႉ ဢမ်ႇၸူဝ်းၸႃးလူး။ ၸၢတ်ႈၼႆႉ တေယူႇလီသုတ်းၸၢတ်ႈယဝ်ႉ။ သင်ပေႃးမီးတွင်ႉၶယုမ်ႇ မီးယေႃးၵႃႇ တၢင်းၶႆႈတၢင်းၼၢဝ်သင်ယဝ်ႉ ၵိၼ်သင်ၵေႃႈ ပေႃးဢမ်ႇႁၢၵ်ႈယဝ်ႉ။ ၸၢတ်ႈတႄႉ ၸၢတ်ႈၼႆႉ ၵွႆးၵႃႈ မၼ်းမီးငိုၼ်းမီးၶမ်း မၢင်လူမ်း လူႇဝႆႉတၢၼ်းဝႆႉ ၽုၵ်ႇဝႆႉသွမ်ႈဝႆႉ ပဵၼ်ၼႆ။ ပေႃးပဵၼ်ၼႆတႄႉ ၵေႃႈလူႇလႆႈမိူဝ်းတႅၼ်းၼီႈၶဝ်ၵွၼ်ႇ ၵေႃႈလႆႈမိူဝ်းတႅၼ်းၼီႈၶဝ်ၵွၼ်ႇ။ ၵွႆးၵႃႈ တေမိူဝ်းတႅၼ်းၼီႈမၼ်းၼႆႉ တေႁိုဝ်မိူဝ်းတႅၼ်းၼေႃႈ ၼေႃႈ။ ဝႃႈလႃႈၵေႃႈ ၸဵၼ်ႇၸႃႇတူၺ်း တႃႇတေမိူဝ်းတႅၼ်းၼီႈ သွင်ထဝ်ႈၽူဝ်မေးၼႆႉ ၼင်ႇႁိုဝ်တေပဵၼ်ဝႃႈၼၼ်တႄႉ ပေႃးတေဝႃႈၵႂႃႇပဵၼ်ၵူၼ်းၼႆလႄႈ တႅၼ်းၼႆႉ မၼ်းတႅၼ်းယၢပ်ႇၼႃႇ။ ပိူဝ်ႈတေၸႃႉၼႆႉၵေႃႈ တေၵႂႃႇပျွင်းတူဝ်ပျွင်းၸႂ်ၵဝ် တေၵႂႃႇယဵၼ်းပဵၼ်ပႃတႅပ်း ပႂ်ႉၼႂ်းၼမ်ႉၼႂ်းၼွင်။ ပေႃးသွင်ၶႃၽူဝ်မေး ဢဝ်မိူဝ်းလဵင်ႉယဝ်ႉ ပေႃးဢသၢၵ်ႈၵဝ်လႆႈ တဵမ်တူဝ်တဵမ်တၼ်းမႃး ႁႂ်ႈၵဝ်ၸၢင်ႈဢွၵ်ႇၶၢပ်ႈ ႁႂ်ႈၵဝ်ပဵၼ်ၵူၼ်းမႃး။ ပေႃးဝႃႈပဵၼ်ၵူၼ်းမႃးယဝ်ႉ ႁႂ်ႈၶႃဢဝ်ၵႂႃႇၶၢႆပၼ်သထေးမိူင်းၵႆၶဝ် ၵႂႃႇၶၢႆပၼ်ၵူၼ်းတၢင်ႇတီႈသီႇလႅၼ် ႁႂ်ႈၶႃလႆႈၶိုၼ်းလႆႈငိုၼ်းလႆႈၶမ်းၼမ်ၼမ်ၵႂႃႇၼႆ။ ၼၢင်းၽီၼႆႉ တွင်ႈလူင်းမႃးၵေႃႈမႆႈၼေႃႈ၊ လူင်းမႃး မႃးယဵၼ်းပဵၼ်ပႃတႅပ်းၵမ်းလဵဝ်တႄႉ။ မႃးယဵၼ်းပဵၼ်ပႃတႅပ်းၼႆႉ ၼႂ်းႁွင်ႈဢဝ်လႄႈ။ ပေႃးၶႃၽူဝ်မေးၵႂႃႇလွႆးၶူဝ်းၼႂ်လႂ်ၼႂ်လႂ်ၵေႃႈ ဝႅၼ်ၵွပ်ႈၸွမ်းၵဝ်ႈၸွမ်းၶႃ။ ပေႃးၶႃၵႂႃႇလွႆးၶူဝ်း ဝႅၼ်ၶိုၼ်ႈဝႅၼ်လွင်ႈ ၸွမ်းၶဵင်ႇလွႆးၶူဝ်း ၶႃပလႅပ်ႈၶိုၼ်ႈပလႅပ်ႈလူင်း ပလႅပ်ႈၶိုၼ်ႈပလႅပ်ႈလူင်းဢႃႈ။ ၽိူဝ်ႇၼၼ်ႉလႆႈ ပႃးတႃႇဝၼ်းမႃး ၵမ်းၼႆႉ မိူဝ်ႈတႃႇၼႂ်ၵမ်းၼႆႉ ဢၼ်ပဵၼ်ၶိင်းၸၢင်ႈသၢၵ်ႈၵေႃႈ တၵ်းၼမ်ႉသဝၼ်ၸူႇလူင်ဢွၵ်ႇမႃး တမ်းဝႆႉ ပႃတႅပ်းဝႃႈ ဝႅၼ်ၶဝ်ႈမႃးၵမ်းလဵဝ်ဢႃႈ။ ၼႆၼေႃႈ ပႃတႅပ်းႁဵတ်းၼႆမႃး ဝႅၼ်ဢၼ်ၼႂ်းဝၢၼ်ႈၼႆႉ သင်ၸိူဝ်ႉဝႅၼ်ၶဝ်ႈလၢႆတူဝ်ၼႆ ၶႅၼ်းၼေႃႈ မႃးတူဝ်လဵဝ်ၵေႃႈ မဵဝ်းပေႃးၵိၼ်ၸႂ်ၼႆ ထွၵ်ႇသူႈပႆလႄႈ ၵမ်းၼႆႉ သမ်ႉၶိုၼ်းၵႂႃႇၶိုၼ်ႈတီႈဢၼ်မေး ၵမ်းၼႆႉ မေးတိုၵ်ႉၵႂႃႇၸုပ်ႉၼမ်ႉဢေႈ လၢၵ်ႈဢွၵ်ႇမႃးၸမ်သၵ်း ပႃတႅပ်းဝႅၼ်ၶိုၼ်ႈမႃးထႅင်ႈဝႃႈ။ ၽူႈဝႅၼ်ၶိုၼ်ႈမႃးထႅင်ႈၵမ်းၼႆႉ မေးၵေႃႈ လေႃႇၽႅတ်ႈလေႃႇပိၼ်ႈ ဢဝ်ယၢတ်ႇၵိင်ႇၵွင်ႈ တူၵ်းၵႂႃႇၼႂ်းၼမ်ႉ ပလပ်ႉပႅပ်ႉ လႆႈၶိုၼ်းၼႆၼေႃႈ။ ၽိူဝ်ႇၵမ်းၼႆႉ မေးၼွင်ႉဝၢင်းၽူဝ်ဝႃႈ သူဢႃႈ ပႃတႅပ်းၵႂႃႇၵဝ်းသူဢႃႈ ၵဝ်း မိူဝ်ႈၵႆႈမႃးမီးၼႂ်းၼမ်ႉၼႆႉ ၼႂ်းဝၢၼ်ႈၸူႇလူင်ၼႆႉ ၵဝ်ထွၵ်ႇသူႈၵႃႈၼႆႉဢႃႈ ၶိုၼ်းမႃးၵဝ်းႁဝ်းသူဢႃႈ သင်ၸိူဝ်ႉမီးလၢႆတူဝ်လႄႈ ပေႃးၵိၼ်လူၺ်ႈၼႆ ႁဝ်းႁၼ်တူဝ်လဵဝ်ၵူၺ်း တေမိူဝ်ႈဝႃးမိူဝ်ႈသိုၼ်းၼႃႇ သူၶႂ်ႈႁူႉ ႁဵတ်းၼၼ်ၼႃႇသေ ယႃႇပေဢဝ်တၢႆၼႃႇ မီးတူဝ်လဵဝ်ၵူၺ်း မၼ်းပေႃးၵိၼ် သင်ၸိူဝ်ႉမီးလၢႆတူဝ်တႄႉ မၼ်းပေႃးႁဵတ်းၼမ်ႉၽိတ်းလူး မႄႈမၼ်းၼႃႇ ပေႃးမၼ်းပေႃးဢဝ်တၢႆၼႆ ယုင်ႈၵႂႃႇၸူဝ်းပီႈၸူဝ်းၼွင်ႉမႃးၼမ်ၼမ် ပေႃးဢဝ်တၢႆ ယူႇၶမ်ႈႁတ်းမႃး ယႃႇပေဢဝ်တၢႆၼႃႇ ႁဝ်းၵေႃႈဢဝ်တၢႆၵေႃႈ သူၶႂ်ႈႁူႉ သင်ၸိူဝ်ႉမိူဝ်ႈႁဝ်း ဢမ်ႇထိူင်းၼႆႉ တေဝၢင်းယဝ်ႉ ၶွၼ်ႈသၵ်းၸပ်းယဝ်ႉဢႃႈ သူဝႃႈ ပဵၼ်သင် ဝႆႉၼၼ်ႉလူးၵွၼ်ႇၼႆႉ ၽိူဝ်ႇၵမ်းၼၼ်ႉၼႆႉ ၸႂ်ႈႁိုဝ်ၼေႃႈ တိုၵ်ႉၵႂႃႇတဝ်ႈတဝ်ႈမႃး ထိုင်မႃးတၢင်ႇဝၼ်းၼႃႇ ၶႃၽူဝ်မေးယင်းဢုပ်ႇၵၼ်ဝႃႈ ႁၢႆး ဝၼ်းလႂ်ဝၼ်းလႂ်ၵေႃႈ ပဵၼ်တူဝ်ၼႆႉလၢႆလၢႆ သူဝႃႈ တႃႇႁဝ်းၸီႉသႂ်ႇဢႃႈ ၼႂ်းဢၢင်ႇႁၢင်ႈႁေလႄႈ ဢဝ်မိူဝ်းဝႆႉၽႂ်ၸွႆႈၶႃႈႁိူၼ်းႁၢင်ႈႁိုဝ် ဢွႆႇႁမ်ႈၽွင်ဢၼ်ႁေႁိုဝ် ၼၼ်ၵေႃႈလီဝႃႈ ပေႃးမၼ်းယႂ်ႇမႃးႁၢင်ႈၵေႃႈ ယႃႇႁဵတ်းၼမ်ႉၽိတ်းယဝ်ႉ လီ ပေႃးၼၼ် ဢဝ်သႂ်ႇၼႂ်းဢၢင်ႇႁၢင်ႈလႄႈ ဝႃႈၼၼ် ၶႃၽူဝ်မေးၵေႃႈ တီႉဢဝ်သႂ်ႇၼႂ်းဢၢင်ႇႁၢင်ႈဢွၼ်ႇၶႃၼေႃႈ ဢဝ်မိူဝ်းဝႆႉ ၵႃႈၸႂ်ႁေႃၸႂ်ၶႃႈ ၵမ်းၼႆႉ ႁဝ်းႁမ်ႈၽွင်ၽွင်ဢၼ်မႃးဢွႆႇပၼ် ဝၼ်းလႂ်ၵေႃႈဢမ်ႇယႂ်ႇ ဝၼ်းလႂ်ၵေႃႈဢမ်ႇယႂ်ႇ ပဵၼ်ပႃတႅပ်းတႃလႅင်ဢွၼ်ႇ ၶၢင်ႈလိူင်ၵိၼ်ယိင်းၼႆႉၼႆႉ တႃလႅင်ၸီႉႁိင်းဢေႈ ပႃတႅပ်းၶၢင်ႈလိူင်ၶႃတႃလႅင် လုၺ်းၵႂႃႇလုၺ်းၶိုၼ်းၼၼ်ႉၼႃႇ ဝၼ်းလႂ်ၵေႃႈဢမ်ႇယႂ်ႇ ဝၢင်းၵမ်းၼႆႉ လႆႈလိူၼ်ပၢႆ 7 ဝၼ်းၼေႃႈ ၽႂ်လႆႈလိူၼ်ပၢႆ 7 ဝၼ်း ၼၢင်းၵေႃႈမႃးၸဵၼ်ၸႃးတူၺ်းၵမ်းၼႆႉ ဢေႃႈ ပေႃႈၵဵပ်းမႄႈၵဵပ်းၵဝ် ပေႃႈလဵင်ႉမႄႈလဵင်ႉၵဝ်ၼႆႉ ပေႃးၵဝ်ၼၢၼ်းဢွၵ်ႇ ပေႃးၼႆၸိုင် သမ်ႉတေထုၵ်ႇၵႃႈႁမ်းၶႃၶႅၼ်းၼမ်ယဝ်ႉ။ ဝၼ်းၼၼ်ႉ ဝၼ်းၼၼ်ႉၵေႃႈ ဢဝ်ႁမ်းမႃးဢွႆႇ၊ ဝၼ်းၼၼ်ႉ လမ်းဢဝ်ႁမ်းမႃးဢွႆႇ။ ႁဵတ်းၼႆ တေတုၵ်ႉၶ ယၢပ်ႇၶၢတ်ႇၽၢတ်ႇ ယၢပ်ႇၽိုတ်ႇၶၢၼ်ၸႂ်ႁင်းၵူၼ်းထဝ်ႈ။ ၵဝ်တေဢွၵ်ႇႁေလူးၵွၼ်ႇ၊ ၵဝ်တေဢွၵ်ႇႁေလႄႈ မိုဝ်းၶဝ်ႈႁူၽၵ်းပႂ်ႉၶႃလူးၵွၼ်ႇဢေႈ။ ပေႃးဝႃႈၶႃမႃးၵေႃႈ ၵွႆႈၶိုၼ်းၶဝ်ႈၶၢပ်ႈပႃၵဝ်ႁေ ၵဝ်တေလုၵ်ႉဢွၵ်ႇမႃး လုမ်းလႃး တီႈၵိၼ်တီႈၼွၼ်း သွင်ၶႃၵွၼ်ႇၵႂႃႇၼႆ။ ၼၢင်းၵေႃႈဢွၵ်ႇမႃးတႄႉ ဢွၵ်ႇမႃးၼႂ်းၶၢပ်ႈပႃၼၼ်ႉႁေလႄႈ မႃးမိုဝ်းၶဝ်ႈႁုင်ၽၵ်းၼွၵ်ႈ ၶဝ်ႈၵေႃႈၶဝ်ႈၶႃၵဝ်ၼႃႇ မႃးႁုင်ပၼ်ၼႆ။ ၵမ်းၼႆႉ ထူဝ်ႇၼဝ်ႈၶႃ မႃးၸီႇတမ်ၼမ်ႉၽိတ်ႉပၼ်ၼႆ ၸေႉၸေႉၸုင်ႇၸုင်ႇယဝ်ႉ ႁိူၼ်းဢဝ်ပတ်းလီလီငၢမ်းငၢမ်း ၵမ်းၼႆႉ ၼၢင်းဢဝ်ၶိုၼ်းၶဝ်ႈၼႂ်းၶၢပ်ႈပႃၵႂႃႇယဝ်ႉလူး။ ၵမ်းမၼ်းလႃႈမႃးၵၢင်ဝၼ်းၼေႃႈ လႅပ်ႈမႆႈမႃးယဝ်ႉ ၵမ်းၼႆႉ ၽူဝ်ၵေႃႈၶႂ်ႈၵိၼ်ၶဝ်ႈဢႃႈ မေးၵေႃႈၶႂ်ႈၵိၼ်ၽၵ်း ၽူဝ်ၵေႃႈၶႂ်ႈၵိၼ်ၽၵ်း မေးၵေႃႈၶႂ်ႈၵိၼ်ၶဝ်ႈ ၵမ်းၼႆႉ ၼႆၼႆႉဢႃႈ ပႆႇမိူဝ်းဢႃႈသူ မိူဝ်းၶႂ်ႈၵိၼ်ၶဝ်ႈဢႃႈ။ ၶႂ်ႈၵိၼ်ၵေႃႈမိူဝ်းသူၵေႃႈ သမ်ႉလူဝ်ႇမိူဝ်းၵႅင်ႈဢႆႈၵွၼ်ႇမေႃႈ ၼၢၼ်းလႆႈၵိၼ်ဢႃႈ သူၶႂ်ႈ။ မိူဝ်းဢႃႈ မိူဝ်းဢႃႈ ၶူဝ်းမႃးယဝ်ႉၵေႃႈ ၵမ်းၵွႆႈၶိုၼ်းမႃးလွႆးဢႃႈ သူၵေႃႈ ယဝ်ႉၵေႃႈ တၵ်ႉၶႃႈၼႃႈၼႆႉၵွၼ်ႇ။ ၵမ်းၼႆႉ ၶႃၽူဝ်မေးၵေႃႈ တၵ်ႉၶူဝ်းပိူၼ်ႈၼႆႉလႄႈ ပႂ်ႉဢဝ်ၶိုၼ်းငိုၼ်းမိူဝ်းလူးၼေႃႈ။ ၽိူဝ်ႇမိူဝ်းတူၺ်းၶွင် ဝႃႈၶဝ်ၽၵ်းႁႂ်ႈႁူမ်ႇပႆမူတ်းယဝ်ႉလူး။ ၼႆၼႆႉ ၶဝ်မႃးတဝ်ႁိူၼ်းႁၢၼ်ၼႆႉဢႃႈ။ ငႄႈႁိုဝ် ႁၼ်ႁွႆးတိၼ်ၼႃႇ၊ ႁွႆးတိၼ်မၼ်းတႅမ်ႈႁၼ်။ ၶဝ်ၽၵ်းဝႆႉမႃး မႃးမိုဝ်းမႃးၵႅင်ဝႆႉမူတ်းယဝ်ႉ။ တမ်ၼမ်ႉၽိတ်ႉဢႃႈၼႆႉ ၵပ်းၽၵ်းၼွၵ်ႇၸၢင်ႉႁႂ်ႈသူတူၺ်း။ ၶဝ်ႁုင်ဝႆႉယဝ်ႉ ၼႆ။ ဢလူဝ်း တၢင်းတွင်ႉမႆႈၼႆႉ ဢဝ်လႂ်မႃးႁုင်ၵဝ်တူၺ်း ၶဝ်ႈသၢၼ်ႁၢၼ်ႉၵႂႃႇၼႃႇ။ ဢဝ်ၶဝ်ႈႁႃးႁုင်ၵဝ်မႃး။ သဵင်မီးၵႄႈ။ ဢၢႆႈၼေႃႈ ၽိူဝ်ႇသိုဝ်ႇၵူၼ်းထဝ်ႈတၢင်းမႆႈၶဝ်ႈ သမ်ႉမီးၵူၼ်းမိူဝ်းၶဝ်ႈမိူဝ်းၽၵ်းပၼ်ၼႆ။ ၵႄႈသူ ၵိၼ်ၼႃႇၼေႃႈ ၵိၼ်ၼႃႇ။ ဢမ်ႇၸႂ်ႈ ၼႆၼႆႉ ႁဝ်းဢမ်ႇတွၼ်ႈမီးလႄႈမီးၼႆႉ ဢမ်ႇၸႂ်ႈယူႇ။ ငႄႈႁိုဝ် ယူႇပိူၼ်ႈသႂ်ႇယႃၶီႈႁေယူႇ။ ၵမ်းမႃးႁၢမ်ႈတၼ်းၸၢင်ႈလွႆးၶူဝ်းယူႇ။ ၼင်ႈထူဝ်း ၼင်ႈထူဝ်း တေႃႇႁူးလွင်ႈယူႇယူႇ။ လႃႈလီမီးလူင်ၼႆႉ ၶဝ်ႈၽၵ်းမႃးမိူဝ်းပၼ်ၸိူင်ႉၼႆၼႆႉ ၵူဝ်မီးယႃၶီႈႁေ ၵေႃႈဢမ်ႇၶႂ်ႈႁဵတ်းၵိၼ်ၵဝ်။ ၵႆယဝ်ႉဢႃႈ ၵႆယဝ်ႉဢႃႈ ၶိင်းၸၢင်ႈသၵ်ႉ။ သုတ်းတီႈႁဝ်းပေႃးပဵၼ်ၶိင်းၸၢင်ႈသၵ်ႉ ၼၢႆးၸၢင်ႈသၵ်ႉဢႃႈ ၸၢင်ႈၵူဝ်ႁႅင်းဢႃႈ။ ႁဝ်းသၵ်ႉၶူဝ်းပိူၼ်ႈၵေႃႈ မၼ်းၵေႃႈပိူဝ်ႈ ၼူၵ်ႉၶီႈၼူၵ်ႉယဵဝ်ႈပိူၼ်ႈ ၼူၵ်ႉႁိုဝ်ၼူၵ်ႉၶႆးပိူၼ်ႈ ႁဝ်းလႆႈသၵ်ႉဝႆႉ ဢမ်ႇၸႂ်ႈႁႃႉ။ ပေႃးပဵၼ်ၶူဝ်းၵေႃႈ သၵ်ႉတီႈယဝ်ႉလေႃႇ သူၵေႃႈ ၶီႈႁေသၵ်ႉ ၶီႈႁေသၵ်ႉတီႈယဝ်ႉလေႃႇ ၶီႈတွမ်ႉမႆႈပႆႇငၢႆႈ သူၵေႃႈ။ ဢဝ်ဝႃႈလႄႈ ပေႃးၼၼ်ၼေႃႈ ၶႃၽူဝ်မေးၵေႃႈ ဢွၼ်ၵၼ်ၵိၼ် ပၼ်မၼ်းပဵၼ်ၸႂ်ပဵၼ်ၶေႃးဝၢၼ်ၼႃႇဝႆႉ။ ၵွႆးၵိၼ်ၵွႆးဝၢၼ် ၵွႆးၵိၼ်ၵွႆးဝၢၼ် ဢလူဝ်း ဢမ်ႇတၼ်းၼႆႉ ပွၵ်ႈႁႃးသွင်ၵေႃႉသွင်ထဝ်ႈ ၵိၼ်ၶဝ်ႈမေႃႈသမ်ႉ ပေႃးဢမ်ႇၶႂ်ႈၵိုတ်းလီဢိတ်းၼႆ တွင်ႉၵေႃႈဢမ်ႇၵႂ်ႈ သမ်ႉဝၢၼ်တႄႉဝၢၼ်ဝႃႈ ဢလူဝ်း ၼႆ ၵိၼ်တၢၼ်ႇၼၼ်ႉၵွႆး ၵုမ်ႇတင်းဝႃႈ ၶိုၼ်းၵႂႃႇလွႆးၶူဝ်း ၶမ်ႈမႃးၵေႃႈ ဢမ်ႇတွင်ႉမႆႈထႅင်ႈ မိူဝ်ႈလႅင်းမႃး မိူဝ်ႈၽုၵ်ႈႁမ်ႉၵႂႃႇထႅင်ႈ ၼၢင်းဢွၵ်ႇမိုဝ်း ပေႃးၼၢင်းဢွၵ်ႇမိုဝ်း သမ်ႉပွၵ်ႈၶိုၼ်းမႃး သမ်ႉပေႃးမႃးၵိၼ်ၶဝ်ႈၼႂ် မႃးတူၺ်းၵႃႈလႂ်ၵေႃႈ သမ်ႉမီးၶဝ်ႈမီးၽၵ်းဝႆႉ ႁဵတ်းၼႆတိၵ်းတိၵ်းလႄႈ ၵမ်းၼႆႉ 3 ဝၼ်း 7 ဝၼ်းမႃးယဝ်ႉၼေႃႈ ၶႃၽူဝ်မေးမႃးတိုင်ႇပၢင်ႇၵၼ်ၵမ်းၼႆႉ ၼႆၼႆဢႃႈ မိူဝ်ႈၽုၵ်ႈသူၵႂႃႇလွႆးၶူဝ်းၼႃႇ သူလူင်းၵႂႃႇၽုၵ်ႈ ၵႂႃႇတႄႉၵႂႃႇၼႃႇ ၵဝ်တေပႂ်ႉငွႆးတူၺ်းၵွၼ်ႇ မႃးႁဵတ်းၶဝ်ႈႁဵတ်းၽၵ်းၼႆလူးၵွၼ်ႇ မၼ်းတေမဵဝ်းသင်တႄႉတႄႉသူဝႃႈ လႆႈပဵၼ် 7 ဝၼ်း တႂ်ႈႁဵတ်းၼၼ်တိၵ်းတိၵ်းၼႆဢႃႈ။ ႁဝ်းၵေႃႈတႃႇတေငွႆးတူၺ်း သူၵေႃႈၵႂႃႇလေႃႇ ႁဝ်းတေငွႆး ႁဝ်းငွႆးၼေႃႈ ႁဝ်းငွႆး။ ပေႃးထၢၼ်ႇဝႃႈ ၵေႃႉလႂ်ၵေႃႉငွႆး ၶူဝ်းပိူၼ်ႈၼၼ်ႉ ႁႃးတေႁိုင်ယဝ်ႉလႃႈ။ ယဝ်ႉၵေႃႈ ဝႆႉၵႃႈၼၼ်ႉ သူဝႃႈ လႃႈတၢၼ်ႇတၢၼ်ႇၵေႃႈ ၵႂႃႇလွႆးၸွမ်းၵၼ် ပေႃးငွႆးၵေႃႈ ငွႆးၸွမ်းၵၼ် ပေႃးလႆႈၵေႃႈ လႆႈၸွမ်းၵၼ်။ မၼ်းပဵၼ်ႁၢင်ႈလႄႈ သူဢမ်ႇၶႂ်ႈပၼ်ႁဝ်းငွႆးဢႃႈ။ မၼ်းပဵၼ်ႁၢင်ႈလႃႈ သူဢမ်ႇၶႂ်ႈပၼ်ႁဝ်းငွႆးဢႃႈ။ ဢၼ်ၼႆႉ သူၸဵၼ်းၸႃးတူၺ်းလီလီလူး။ သူၵေႃႈ ၸဵၼ်းၸႃးတူၺ်းလီလီလူး။ မဵဝ်းၵႃႈၵူၼ်းၸၢႆးၼႆႉ သူငွႆးၼႆႉ မၼ်းသင်ႇတူဝ် မၼ်းသင်ႇတေႃႇ မႃးတေႃႇတႃႇသႃႇပဵၼ် ၸေႇၸိူဝ်ႉၸေႇမဵဝ်းၼႆႉ တေႃးသသူဢမ်ႇယိူၼ်ႉလႆႈ ၵူဝ်သူပေႃႉ ၵူဝ်သူႁႅမ်။ ဢၼ်ၼၼ်ႉတႄႉ ႁဝ်းၵေႃႈဢမ်ႇပေႃႉဢမ်ႇႁႅမ်သင် သူၶႂ်ႈႁူႉ။ ဢၼ်ႁဝ်းတႄႉ ႁဝ်းဢမ်ႇၶႂ်ႈပၼ်သူငွႆးၵေႃႈ ပိူဝ်ႈၸိူင်ႉၼႆ ဢၼ်သူဢမ်ႇၶႂ်ႈပၼ်ႁဝ်းငွႆးလူး။ ဢၼ်ႁဝ်းဢမ်ႇၶႂ်ႈပၼ်သူငွႆးတႄႉ ႁဝ်းၵူဝ်မၼ်းပဵၼ်မၼုတ်ႉသ ပုရိသ ပဵၼ်ၵူၼ်းၸၢႆးၸႅတ်ႈ ၵူၼ်းၸၢႆးၸၢင်ႇ ၼႃႈပၢင်ႇတႃသႂ် မႃးမိုဝ်းၶဝ်ႈမိုဝ်းၽၵ်းဝႆႉႁိူၼ်းႁႃး ပေႃးသူႁၼ် ပေႃးၼႆ ႁဝ်းတၵ်းၵႂႃႇလွႆးၶူဝ်း သူဢမ်ႇတေဢုပ်ႇၵၼ် ၵဝ်းၵၼ်ၵႆႁိူၼ်း။ ဢၼ်ၼႆႉ ႁဝ်းဢမ်ႇၶႂ်ႈသပ်းၶေႃးလႆႈ ၵူဝ်မၼ်းပဵၼ်။ မိူၼ်ၵၼ်ၼႃႇ မိူၼ်ၵၼ် ႁဝ်းၵေႃႈၼႃႇ မီးၸႂ်ယူႇ မိူၼ်ၵၼ်ၼႃႇ သူၵိဝ်။ ဢၼ်ႁဝ်းဝႃႈ ၵူဝ်သူပဵၼ်တေႃးသ မေႃးႁ ၼႃႇ ႁဝ်းဝႃႈလႄႈၼေႃႈ ၵေႃႈဢမ်ႇၵႂႃႇယဝ်ႉၼၼ်ႉၵေႃႈ ႁဝ်းၵႂၢမ်းႁၢင်ႈလီႁင်းႁဝ်း ၵေႃႈဢမ်ႇၵႂႃႇယဝ်ႉ တီႈတႄႉ ႁဝ်းၵူဝ်ပဵၼ်မႄႈယိင်းလႄႈ မႃးမိုဝ်းမႃးၵႅင်ႁိူၼ်းႁဝ်းၼႆႉ ၵူဝ်သူဢုပ်ႇၵၼ်ၵဝ်းၵၼ် ႁဝ်းမႃးႁၼ်လူး ၵုမ်ႇလၢႆးၶူဝ်းဝႆႉ ၸႂ်မဵဝ်းပိူၼ်ႈ သူဝႃႈ။ ပေႃးထၢၼ်ႇၼၼ်ႉၼႆႉ ငွႆးၼႆႉ ငွႆးၵၼ်ယဝ်ႉၼေႃႈ။ ငွႆးတူၺ်းၵၼ်ၼႃႇ ပဵၼ်ႁိုဝ်ၵေႃႈယဝ်ႉ ၼၢင်းၼႆႉ ယူႇၼႂ်းပႃယိၼ်းၼူၵ်ႉ။ ၶႃႈၵေႃႈႁဵတ်းၵႅင်ႈလူင်းႁိူၼ်းၵႂႃႇၶႃႈမႄႈ။ ၶိုၼ်းမႃးယူႇတၢင်းႁွင်ႇၸွႆးၶႃႈ ၶႃႈတၢင်းႁွင်ႇၼေႃႈ မၼ်းၼင်ႈပႂ်ႉတႃႇလၢင်ႇၼေႃႈ။ ၼၢင်းၵေႃႈၸၢင်ႈၸႂ်ဢွၵ်ႇမႃးဢႃႈ ဢွၵ်ႇမႃးၶွၵ်ႉၶႅၵ်ႉၼႆဝႃႇ ၶွၵ်ႉၶႅၵ်ႉ ပေႃးၼႆၵေႃႈ လူဝ်ႇၼႃႇ ၵမ်းၼႆႉ ႁႂ်ႈလႄႈ ပေႃးၼႆ မေးၵေႃႈႁၼ်ဢႃႈ ၽူဝ်ၵေႃႈႁၼ်ဢႃႈ ၽူဝ်ၼႆႉ ၽူဝ်မၼ်းၵေႃႈႁၼ်ယဝ်ႉ ပေႃးၽူဝ်မၼ်းတိုၵ်ႉဢၢမ်းယူႇ တိုၵ်ႉတူၺ်းယူႇၼေႃႈ သူပ်းတိုၵ်ႉၵူဝ် ပႆႇဝႃႈၸႃႉ ပႆႇဝႃႈလီ မေးမၼ်းၼႆႉ တႄႉတႃမိုဝ်းႁႆႈလင်ၽူဝ်ၵမ်းလဵဝ် ၼႆဝႃႇ ဢီႈသင်ဢႃႈ သူတူၺ်းသင်ဢႃႈ။ ဢဝ်တူၺ်းၽႂ်မႃးတဝ်ႁိူၼ်းႁၢင်ႈဢဝ်ၼႆၵႂႃႇ။ ၼၼ်ႉၼႃႇ မႃးဢေႃႈ။ လုၵ်ႉၼႂ်းပႃႇဢွၵ်ႇမႃးဝႃႈသူ။ ႁဝ်းဝႃႈလႄႈ ၶွၵ်ႉၶႅၵ်ႉၼႆၶွင် မႃးၼင်ႈတွၵ်ႇသွၵ်ႈပႅၼ်ႇတွၵ်ႇႁႃႈၼႆဢေႃႈလူး။ ၼၢင်းလုၵ်ႉလႂ်မႃးလႃႇ။ ၼၢင်းပဵၼ်ၽီဢႃႈ ပဵၼ်ၵူၼ်းဢႃႈ။ ဢေႃႈ ၶႃႈပဵၼ်ၵူၼ်းဢေႃႈ။ ပဵၼ်ၵူၼ်းၼႆလႄႈ မႃးတႄႇၼႂ်းၶႃႈပႃၼႆႉဢေႃႈ။ လုၵ်ႉမိူင်းၽီလူင်းမႃးဢေႃႈ။ လုၵ်ႉမိူင်းၽီလူင်းမႃးၵွၼ်ႇဝႃႈသူ။ ႁဵတ်းလႄႈ ၼၢင်းမႃးတႄႇၼႂ်းပႃလႃႇ လုၵ်ႉမိူင်းၽီလူင်းမႃး။ ဢေႃႈ ၸၢတ်ႈၵွၼ်ႇတိုၼ်းပဵၼ်ၵူၼ်း ထုၵ်ႇလီၶမ်ၶွင် ပေႃႈလဵင်ႉမႄႈလဵင်ႉႁဝ်းၶႃႈဢေႃႈ။ မိူဝ်ႈၸၢတ်ႈၵွၼ်ႇၼၼ်ႉ ပေႃႈလဵင်ႉမႄႈလဵင်ႉႁဝ်းၶႃႈ ပဵၼ်သထေး ဢမ်ႇလူင်တၢၼ်းၶႃႈဢေႃႈ။ ၵွပ်ႈတီႈဝႃႈ မီးသိၼ်ဝႆႉဢေႃႈ။ ၶႃႈၼႆႉ သမ်ႉပဵၼ်လုၵ်ႈလဵင်ႉပေႃႈ လုၵ်ႈလဵင်ႉမႄႈလဵင်ႉ လုၵ်ႈလဵင်ႉၶႃႈဢေႃႈ။ ၶႃႈပဵၼ်လုၵ်ႈလဵင်ႉၼႆလႄႈ သမ်ႉဢဝ်လူႇဢဝ်တၢၼ်းတီႈၼႆႈလႄႈ ၵမ်းၼႆႉ မုၼ်ႁၢႆၼမ်သဵင်ႈလႄႈ မိူဝ်းၸၢင်ႈမိူင်းၽီလႄႈ ၶိုၼ်းလူင်းမႃး တေမႃးတႅၼ်းၼီႈဢေႃႈ။ တေမႃးတႅၼ်းၼီႈ ပေႃႈၵဵပ်းမႄႈၵဵပ်းႁဝ်းၶႃႈဢေႃႈ။ တေဢဝ်သင်တႅၼ်းၼႃႇ ၼၢင်းပဵၼ်ပႃၵူၺ်း။ ဢေႃႈ ဢၼ်ၼႆႉတႄႉ ပေႃးဝႃႈသထေးမိူင်းၵႆၶဝ်မႃးၼႆၵေႃႈ ဢဝ်ၶႃႈၼႆႉၶၢႆပၼ်ပိူၼ်ႈဢေႃႈ။ ပေႃးပေႃႈမႄႈပူႇၸၢင်ႈသၵ်း ၼၢႆးၸၢင်ႈသၵ်း ၶႃႈလႆႈၼမ်ၵႃႈၵေႃႈ ယွၼ်းဢဝ်တီႈပိူၼ်ႈဢေႃႈ။ ၶႃႈတေၵႂႃႇယူႇလူၺ်ႈပိူၼ်ႈဢေႃႈ။ ပေႃးဢမ်ႇၼၼ် ဢမ်ႇတေမီးၵၼ်ၶႃႈ။ ထုၵ်ႇလီသင်ႇသရႃႇၼႆႉ မၼ်းၼမ်ၼႃႇယဝ်ႉဢေႃႈ။ ၶႃႈတေတႅၼ်းပၼ် ဢၼ်ပဵၼ်ၼီႈ ပေႃႈလဵင်ႉမႄႈလဵင်ႉႁဝ်းၶႃႈ ၸၢတ်ႈၵွၼ်ႇၼၼ်ႉဢေႃႈ။ ဢေႃႈ ၸၢတ်ႈၵွၼ်ႇႁဝ်းၼႆႉ ပဵၼ်သထေးၼႆႁႃႉ။ ၸႂ်ႈဢေႃႈ။ ဢေႃႈ ၼေႃႈ ဢမ်ႇမီးတႃႇၼၼႆႁႃႉ။ ၸႂ်ႈဢေႃႈ မီးတႃႇၼ မီးသီႇလၵူၺ်းဢေႃႈ။ ဢေႃႈ ၼေႃႈ ၸႂ်ႈၼေႃႈ ၼၢႆးၼႆႉၼေႃႈ ယဝ်ႉ မႂ်းၼၢင်းတေၶိုၼ်းၶဝ်ႈၶၢပ်ႈပႃယူႇႁႃႉ။ ၶဝ်ႈဢေႃႈ။ ပေႃးဝႃႈၶႃႈတေၶဝ်ႈၶၢပ်ႈပႃၶိုၼ်းၼႆၼႆဢေႃႈ။ ပေႃးမိူဝ်ႈလႅင်းမႃးၼႆ ပေႃးပေႃႈမႄႈၶႃႈၵႂႃႇ လွႆးၶူဝ်းလွႆးလဵင်းၼႆ ၶႃႈတေဢွၵ်ႇမႃးမိူဝ်းၶဝ်ႈႁူင်ၽၵ်းၼႆဢေႃႈ။ ပေႃးဢွၵ်ႇမႃးမိူဝ်းၶဝ်ႈႁူင်ၽၵ်းယဝ်ႉ ၶႃႈတေၶိုၼ်းၶဝ်ႈၶၢပ်ႈပႃႁဵတ်းၼႆဢေႃႈ။ ဢေႃႈ ပေႃးဝႃႈႁႃလူႇငိုၼ်းမိူဝ်ႈလႂ်ၵေႃႈ ႁဝ်းၵႂႃႇၶၢႆပၼ်သထေးမိူဝ်ႈၼၼ်ႉၼႆႁႃႉ။ ၸႂ်ႈဢေႃႈ။ ၸူမ်းယဝ်ႉ ၸူမ်းယဝ်ႉ ၸႂ်သိူဝ်းယဝ်ႉ။ ၵမ်းၼႆႉတႄႉ ၸူမ်းယဝ်ႉ လီယဝ်ႉႁေး ၵႃႈၼႃႈၼႆႉ ႁႃႉ လွႆးၶူဝ်း ၵမ်းၼႆႉ လုၵ်ႈၵဵပ်းႁႃး တေမိူဝ်းတေၵႅင်ပၼ်ၵႂႃႇ ၶႃၽူဝ်မေးၵေႃႈ ၵႂႃႇလွႆးၶူဝ်း ၵမ်းၼႆႉၼေႃႈ။ ၶႃႈလွႆးၶူဝ်း ၼၢႆးၸၢင်ႈသၵ်း ဝတ်ႉၵႂၢမ်းမေႃႇဢိၼ်း ဢိၼ်းၽွင်ၼမ်ႉႁွင်ႇဢႃႈလူး။ မၼ်းဝႃႈ ၸႂ်ပျေႃႇတႄႉၸႂ်သိူဝ်း ၸၢၼ်ႈၵႂႃႇထဝ်ႈထိုဝ်ယိူဝ်းၵႂႃႇယဝ်ႉ ၵမ်းၼႆႉ တေလႆႈပူၼ်ႉတၢင်းၽၢၼ်ၼႆႉ ႁဵတ်းၼႆဝႃႇ။ ဢမ်ႇမီးလုၵ်ႈမီးလၢၼ်ၵေႃႈ ၸင်ႇသမ်ႉမီးလုၵ်ႈပႃလႆႈ တေလႆႈမီးလုၵ်ႈပႃမႃး။ ပေႃးပိူၼ်ႈသထေးတၢင်ႇတီႈသီႇလႅၼ် ႁွတ်ႈမိူင်းႁဝ်း ႁွတ်ႈမိူင်းႁဝ်း တေလႆႈၵႂႃႇၶႃႈ တေမီးငိုၼ်းမီးၶမ်းဢဝ်ၼေႃႈ ၶိင်းၶဝ် ႁဵတ်းၼႆ။ ယႃႇပေမေႃးမႄး ၵူဝ်ပိူၼ်ႈႁူႉမႃး။ ပေႃးပိူၼ်ႈႁူႉၵေႃႈ မၼ်းဢဝ်ၵႂႃႇလၢႆ တၼ်းလႆႈၶၢႆမႃးဝႃႈ မႂ်းမွႆးၵမ်းၼႃႇ ၼၢႆးၸၢင်ႈသၵ်း မီးၵေႃႈႁၼ်မူတ်း ဝၢင်းယဝ်ႉ ဝႆႉၵႃႈၼၼ်ႉၼေႃႈ။ ၵမ်းၼႆႉ ထွမ်ႇသဵင်ၶႅင်ႇ ၵမ်းၼၼ်ႉ ၽူဝ်မၼ်းၼၼ်ႉ သမ်ႉမႃးၵိူတ်ႇၵႃႈလႂ်လႃႇ မႃးၵိူတ်ႇတီႈႁေႃၶမ်းမိူင်းပႃႇရႃႇၼသီႇ။ ၽူဝ်မၼ်းၼႃႇ မႃးၵိူတ်ႇပဵၼ်လုၵ်ႈၶုၼ်ႁေႃၶမ်းလူင်မိူင်းပႃႇရႃႇၼသီႇ ယႂ်ႇမႃးၵႃႈသုင်မႃးယဝ်ႉ။ ၵမ်းၼႆႉ သမ်ႉၵႂႃႇဢဝ်ဢူၺ်းၵေႃႉလီ ၸိုဝ်ႈဝႃႈ သုဝၼ်ႇၼသထေးဝႃႈ ဢဝ်မႃးပဵၼ်ဢူၺ်းၵေႃႉလီၵၼ်လႄႈ တင်းၶုၼ်ႁေႃၶမ်းလႄႈ တင်းသထေးလႄႈ ပဵၼ်မၢင်ႇသႃႇၼင်ႇၵၼ် ဢူၺ်းၵေႃႉၵၼ် ယူႇလူၺ်ႈၵၼ် ႁဵတ်းၵေႃႉၵၼ်ၼႆၼၼ်ႉၼေႃႈ။ ၵမ်းၼႆႉ ၶႃလႆႈဝႆႉၵတိသဵတ်ႈၸႃႇၼိူဝ်ၵၼ်ၼႃႇ။ သထေးဢိူၺ်း ၼႆဝႃႈ ပေႃးမိူဝ်းၼႃႈမႃး ပေႃးၵဝ်ပဵၼ်ၶုၼ်ႁေႃၶမ်းၼႆ သထေးၵေႃႈ ယႃႇၽၢတ်ႇယႃႇယၢၼ်ၵဝ်ၼႃႈ။ ႁဝ်းႁႃးပဵၼ်ပီႈၼွင်ႉၵၼ် ႁဝ်းႁႃးဢွၼ်ၵၼ်ယူႇဢွၼ်ၵၼ်ၵိၼ်။ ၸဝ်ႈၵဝ်ႇပဵၼ်သထေး ၵဝ်ပဵၼ်ၶုၼ်ႁေႃၶမ်း။ မိူဝ်းၼႃႈမႃး ႁဝ်းပေႃးလႆႈၶျၢမ်းသႃႇၸွမ်းၵၼ်ၵႂႃႇၵေႃႈ။ တီႈယူႇၵဝ်ႁေႃၶမ်းၼႆႉ ၸဝ်ႈၵဝ်ႇၶႂ်ႈၶိုၼ်ႈမိူဝ်ႈလႂ်ၶိုၼ်ႈ ၶႂ်ႈလူင်းမိူဝ်ႈလႂ်လူင်း ဢမ်ႇပၼ်ဢပျတ်ႈဢၼႃႇ ၶႂ်ႈၵႂႃႇမိူဝ်ႈလႂ်ၵႂႃႇ ၶႂ်ႈမႃးမိူဝ်ႈလႂ်မႃး ပဵၼ်ၼင်ႇၼၼ်ၼႆ ၶႃႈလၢတ်ႈၵၼ်ၵၼ်ၼႃႇၼေႃႈ။ ယႂ်ႇမႃး ၵမ်းၼႆႉ ယႂ်ႇမႃး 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 ၵမ်းၼႆႉ ဢသၢၵ်ႈၸဝ်ႈၶုၼ်ႁေႃၶမ်းၼၼ်ႉ ၸဝ်ႈမင်းသႃႇၼၼ်ႉ ၸိုဝ်ႈမၼ်းၸဝ်ႈဝႃႈ မင်းသႃႇၼႆ သုဝၼ်ႇၼၶတ်ႉတိယၽူမ်ႇ ယႃႇမႃႇဝူမ်ႇသႃႇမင်းဝႃႈ ယႂ်ႇမႃး ယႂ်ႇမႃး ၵမ်းၼႆႉၼေႃႈ ဢသၢၵ်ႈလႆႈ 17 18 19 ၸမ်သႃႇမႃး ၵမ်းၼႆႉ ပေႃႈၽႃႉၶႃႈမေးတေႃႇသမ်ႉတေဢဝ်ၽုၵ်ႇမိင်ႈ သွင်ႇမင်ႇၵလႃႇဝႃႈ တေဢဝ်ၽုၵ်ႇမိင်ႈ သွင်ႇမင်ႇၵလႃႇဝႃႈၼေႃႈ။ ၵမ်းၼႆႉ ၵႂႃႇႁႃမႄႈယိင်းမႃးၼႄမၼ်းၸဝ်ႈ ၵေႃႉလႂ်ၵေႃႈဢမ်ႇၸိူၵ်ႈ ၵေႃႉလႂ်ၵေႃႈဢမ်ႇၸိူၵ်ႈၵၼ်ၼေႃႈ။ ၵမ်းၼႆႉ ၸွင်ႇမီးလုၵ်ႈၶဝ်ပုင်ႇၼႃးဝႃႈ လုၵ်ႈၶဝ်ပုင်ႇၼႃး သၢမ်ၵေႃႉပီႈၼွင်ႉ သၢမ်ၵေႃႉပီႈၼွင်ႉၼႆႉ ဢဝ်မႃးဢၢပ်ႈပၼ်မၼ်းၸဝ်ႈဢႃႈ။ တေဝႃႈ ၸဝ်ႈတေလႆႈဢဝ်ၼၢင်းပုင်ႇၼႃးၼႆႉ ႁဵတ်းလုၵ်ႈႁဵတ်းမေးၸဝ်ႈဝႃႈ။ မိူဝ်းၼႃႈမႃး ပေႃးၸဝ်ႈဢဝ်လုၵ်ႈဢဝ်မေး ပေႃးၼႆ ၸဝ်ႈတေဝႃႈ ၼင်ႈဝၢၼ်ႈၼင်ႈမိူင်းၼႆ ၸဝ်ႈၵေႃႈဢမ်ႇပႅင်ႇသႅင်ႇ ၸဝ်ႈပႆႇၸၢင်ႈၼင်ႈဝၢၼ်ႈၼင်ႈမိူင်း ပေႃးၸဝ်ႈဢဝ်မေးၼႆဝႃႈ လႄႈၸႂ်ႉမၼ်းၸဝ်ႈဢဝ်မေး မၼ်းသမ်ႉၶႂ်ႈလႆႈဢိတ်းဝႃႈ ၼၢင်းပုင်ႇၼႃးၼၼ်ႉ ဝၢင်းပေႃႈၶႃႈ ပေႃႈ ၶႃႈပဵၼ်ၶႂ်ႈလႆႈဢိတ်းလႃႈပေႃႈ ၼႆဝႃႈ။ ၶႂ်ႈလႆႈၵေႃႈလႆႈ ဢဝ်မႃး ၸႂ်ႈႁိုဝ်ဢူႈ ၵဝ်ၵေႃႈၵႄႇလႄႈ ထဝ်ႈၶိင်းဝႃႈ ပေႃးလုၵ်ႈၵဝ်ဢမ်ႇဢဝ်လုၵ်ႈ ဢမ်ႇဢဝ်မႄႈယိင်းဢဝ်တႄႉ ၵဝ်ပေႃႈၵေႃႈဢမ်ႇၸၢင်ႈသေၸႃႇၸႂ် ဢမ်ႇႁူႉမိူဝ်ႈလႂ်ၵေႃႈ တေလပ်းတႃလိုမ်းမိူင်းပေႃႈ မႂ်းဢဝ်ႁေ မႂ်းဢဝ်ႁေ လုၵ်ႈပုင်ႇၼႃးၶဝ်ၼႆႉ ၶဝ်လၵ်ႉၶဝ်လႅမ်ဢိူဝ်ႈ ၼႆဝႃႈ ၶဝ်လၵ်ႉလၵ်ႉလႅမ်လႅမ်ဢိူဝ်ႈ ၶဝ်မီးပိင်ႇၺႃႇမႃး ၶဝ်ႁူႉၶဝ်ႁၼ်ဢိူဝ်ႈ ဢၢပ်ႈပၼ်မႂ်းယဝ်ႉၼႆဝႃႈ ဢဝ်ၼၢင်းပုင်ႇၼႃး ဢၢပ်ႈပၼ်မၼ်းၸဝ်ႈဢိူဝ်ႈ။ ဢဝ်ၼၢင်းပုင်ႇၼႃး ဢၢပ်ႈပၼ်မၼ်းၸဝ်ႈယဝ်ႉ။ ၵမ်းၼႆႉ မၼ်းၸဝ်ႈၵေႃႈ ဢမ်ႇၸႂ်ႈပျေႃႇၸႂ်သႃႇ။ သမ်ႉမီးသၢမ်ၵေႃႉပီႈၼွင်ႉၼႆႉ ၶဝ်ပီႈၼွင်ႉမႃးဢုပ်ႇၵၼ်ၼေႃႈ။ ဢီႇၼွင်ႉသွင်ၵေႃႉ ၼႆဝႃႈ မိူဝ်ႈလဵဝ်ၼႆႉ ၵဝ်ပီႈၼၢင်းလူင် ဢဝ်ဢွၼ်တၢင်း ပေႃးၵဝ်ထဝ်ႈမႃးယဝ်ႉ ၼွင်ႉၵၢင်ၸင်ႇၵွႆႈပုတ်ႈ၊ ပေႃးၼွင်ႉၵၢင်ထဝ်ႈမႃးယဝ်ႉ ၼွင်ႉပၢႆပုတ်ႈၼႃႇ ၼႆဝႃႈ။ ၶဝ်ပီႈၼွင်ႉ မႅင်ႇၵၼ်ဢဝ် မိူဝ်ႈလဵဝ်ၼႆႉ ၵဝ်ဢဝ်ဢွၼ်တၢင်း ၵူၺ်းၵႃႈ မိူဝ်ႈလဵဝ်ၼႆႉ ၼွင်ႉပၢႆၵဝ် ယူႇလူၺ်ႈၵဝ်၊ ၼွင်ႉၵၢင်ၵဝ် ႁႂ်ႈမိူဝ်းပဵၼ်ၵူၼ်းပတ်းၵူၼ်းၽဵဝ်ႈ ပတ်းပူလုမ်းလႃး တီႈပီႈၶူၺ်သူ ၼႆဝႃႈ။ လႄႈ တွင်ႈလၢတ်ႈပၼ်ၸိူင်ႉၼႆလႄႈ ၵမ်းၼႆႉ ၶုၼ်ႁေႃၶမ်းၵေႃႈ ၸႂ်ဢမ်ႇပျေႃႇၵေႃႈၼႃႇၼေႃႈ၊ ဢမ်ႇပျေႃႇၵေႃႈ ဢမ်ႇၸႂ်ႈႁိုဝ်။ လႄႈ ပေႃးဢဝ်မေးၼႆၵေႃႈ ပိူၼ်ႈဢၢပ်ႈမိူင်းပၼ်ၼႃႇ၊ ဢၢပ်ႈမိူင်းပၼ် ၶုၼ်ႁေႃၶမ်းမၼ်းၵေႃႈ လပ်းတႃလိုမ်းမိူင်း ဢူႈၶွင်တႄႉ ၵိုၼ်းမၼ်းၸဝ်ႈၵေႃႈယဝ်ႉၼႃႇၼေႃႈ။ မၼ်းၸဝ်ႈတႄႉ ၸႂ်ဢမ်ႇပျေႃႇၵေႃႈ ဢမ်ႇၸႂ်ႈႁိုဝ်ၼေႃႈ၊ လႆႈဝၢၼ်ႈလႆႈမိူင်းႁေ လႆႈမေးပုင်ႇၼႃးႁေ ၼႆႉ ႁိုဝ်ၼၢၼ်းၼၢၼ်းမႃးၵေႃႈ ၵႂႃႇလႄႇၵႂႃႇလဵၼ်ႈ ၵႃႈၼၼ်ႉ 1 လိူၼ်ၼိုင်ႈပွၵ်ႈသွင်ပွၵ်ႈ ၼႆၵေႃႈ ၵႂႃႇငွၵ်ႈၵႂႃႇငႅၼ်းၵေႃႈ ၸၢင်ႈဝႃႈၼႃႇ မႃးဢိုပ်းယူႇယၢပ်ႇၶွင်ယင်းၵိၼ်ၵၢပ်ႇၼၢၼ်း မၼ်းဝႃႈ လႅၼ်ႁူလႅၼ်တႃ ၸဝ်ႈႁေႃၶမ်းၼႆႉၵေႃႈ ၵႂႃႇၵႆႉၵႆႉႁိုင်ၼၢၼ်းၼၢၼ်းၵႆႉၵၢဝ်ႇ ၵူၺ်းၵႃႈ မၼ်းပေႃးထုၵ်ႇတႃမႃးၸႂ်လႄႈၵႃႈ ၸႂ်ႁိုဝ်ၼေႃႈ မၼ်းပေႃးႁွမ်ပေႃးႁိုၼ်းၼႆၵႂႃႇၼႆႉ ယဝ်ႉ ၵမ်းၼႆႉ ဢၼ်ပဵၼ်သထေး သုဝၼ်ႇၼသထေးၼၼ်ႉ သမ်ႉတေၵႂႃႇၵႃႉမိူင်းၵႆ ၵမ်းၼႆႉ ၵေႃႈမႃးယၢမ်းၼၼ်ႉ ၶႂၢင်ႉမၼ်းၼႃႇ ၼေႃႈ လႄႈၶႃႈ ၸဝ်ႈၶႃႈ ၶႃႈလႆႈၵႂႃႇၵႃႉမိူင်းၵႆလႄႈၶႃႈ။ ႁႃႉ လႆႈၵႂႃႇၵႃႉမိူင်းၵႆဢႃႈ ၵေႃႈ ဢေႃႈ ၶႃႈလႆႈၵႂႃႇၵႃႉ ပေႃးၵႂႃႇၵႃႉမိူင်းၵႆၵေႃႈလီယဝ်ႉ ပေႃးႁၼ်ဢၼ်ထူးဢၼ်သၢၼ်း ဢဝ်မႃးႁႃၼႃႇ ၼေႃႈ ၼေႃႈ လီၶႃႈၸဝ်ႈ။ ပေႃးၵႂႃႇၺႃးသိုၵ်းၺႃးသိူဝ် ပိူၼ်ႈပႅတ်ႉပိူၼ်ႈလႅၼ် ပိူၼ်ႈတုမ်ႇပိူၼ်ႈတူမ်ႈႁဝ်းၼႆ မွၵ်ႇမႃးဝႆးဝႆးၼႃႇ ၵဝ်တေၸူႉသိုၵ်းႁေ ၵႂႃႇမၢင်ဝၼ်းမၼ်းလီလီၼႃႇ။ ႁႃးဢဝ်ၵၼ်ဝႃႈပႃးၵၼ်ပဵၼ်ၼႃႇ ၼေႃႈ ၼေႃႈ လီၶႃႈၼေႃႈ။ ၵႂႃႇလႃႈ ၵႂႃႇလွႆးလွႆးလႃႈၼႃႇ ၵႂႃႇၵေႃႈ ၵႂႃႇတၢင်းၼႃႈ ယႃႇလိုမ်းတၢင်းလင်ႁေ ၵႂႃႇႁၼ်သင်ၵေႃႈ ၶူပ်းၸႂ်လႆႈ ဢဝ်ၽူႈပဵၼ်ၸဝ်ႈဢိတ်းၼႃႇ။ ဢေႃႈ လီၶႃႈ ၸူမ်းၶႃႈ ၶႃႈၶဝ် ယွၼ်းၼႃႈၾၢင်ႉၵႂႃႇလႄႈၶႃႈၼေႃႈ။ ၵႂႃႇလွႆးလွႆး ၵႃႈတႄႉ ၶီႈသထေးၼႆႉ ၶႅၼ်းဢဝ်ၶူဝ်းႁေၵေႃႈ မႅၼ်ႈၼေႃႈ ဝူဝ်း 500 ဝူဝ်း 500 တပဵင်းၵေႃႈ 100 တပဵင်း 100 ၼႆႉ ဢွၼ်ၵၼ်ဢွၵ်ႇမဵဝ်းဢွၵ်ႇဝဵင်းၵႂႃႇ ၵမ်းၼႆႉ ႁႅၼ်းၶူဝ်းႁႅၼ်းလဵင်းသေယဝ်ႉ ၵမ်းၼႆႉ တၢင်ႇၵဵင်းမေႃႈၸေႃႉဝႃႈၼႆ ဢွၵ်ႇၵႂႃႇယဝ်ႉ သဵင်ႁိုင်ၶူဝ်းလွင်းႁူၼ်ႈ ဢွၵ်ႇဝဵင်းၵႂႃႇယဝ်ႉ မႅၼ်ႈၼေႃႈ။ ၶျႃႉတမ်း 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 ပၢင်လူင်းၵႂႃႇ ၵႂႃႇ ပေႃးၼႆၵေႃႈ ပတ်ႉဢဝ်မိူဝ်းၽႅဝ်မိူင်းပေႃးဝႃႈ ပေႇၵျီး ၵမ်းၼႆႉ ပေႃးမိူဝ်းၽႅဝ်မိူင်းပေႃးဝႃႈ ပေႇၵျီး မိူဝ်းၶျႃႉၼႂ်းပၢင်လူင်တူင်ႈၼၢင်း ပေႃးၵႆပေႃးၸမ်ႁိူၼ်း ၶိင်းၸၢင်ႈသၵ်ႉ ၶႃၼၢႆးၸၢင်ႈသၵ်ႉၼေႃႈ။ ၵမ်းၼႆႉ ပိူၼ်ႈဢမ်ႇၵႂႃႇလႄႇဝႃႈ ပိူၼ်ႈဢမ်ႇၵႂႃႇလႄႇၶဝ်။ ဢေႃႈ သထေးမိူင်းလႂ်ၶႃႈၼႆႉၼေႃႈ။ ဢေႃႈ သထေးမိူင်းပႃႇရႃႇၼသီႇမႃးႁႃႉ။ ဢေႃႈ ၵႃႉၶၢႆႁၢင်ႈၵႂၢႆးၶႃႈ။ ၸဝ်ႈဝႃႈၶႃႈၼေႃႈ။ မၼ်းၸၢင်ႈၼိုင်ႈမွၵ်ႇမဵဝ်းလႆႈၶႃႈ ပေႃးဢမ်ႇမီးၼမ်ၵေႃႈ ဢမ်ႇၸၢင်ႈၵႃႉၶႃႈၼေႃႈ။ ၸဝ်ႈဢေႃႈ ဝၢၼ်ႈသူၸဝ်ႈ မိူင်းသူၸဝ်ႈၼႆႉ မီးပူႇၸၢင်ႈသၵ်ႉ ၼၢႆးၸၢင်ႈသၵ်ႉၶႃႈ။ ဢေႃႈ မီးဢေႃႈ ၼႆႉ ႁိူၼ်းတၢင်းႁွင်ႇၶႃႈၼႆႉ ႁိူၼ်းတၢင်းႁွင်ႇၶႃႈၼႆႉ ဢၼ်ႁိူၼ်းၽႃပွင်ႇၶႃးယွင်းၶႃႈၼႆႉ ႁိူၼ်းဢၼ်တင်ႈတွၵ်ႇသွၵ်ႈ ၵႃႈသီႇမႆႉယွင်ၼၼ်ႉၼႆႉ ၼၼ်ႉၶႃႈယဝ်ႉ ၼၼ်ႉၶႃႈယဝ်ႉ။ ဢေႃႈ ၶဝ်ဝႆႉၶူဝ်းၵျႃႉၼႃႇႁႃႉ။ ဢူဝ်း ၵျႃႉၶႃႈ ၵျႃႉၶႃႈ။ ၼၼ်ႉၶႃႈၼႃႇ ၼႆႉ လင်ပုၼ်ႉ လင်ပုၼ်ႉ ဢၼ်လုၵ်ႉၵဵဝ်ႇႁုၼ်ႈၸွမ် ဢေႃႈ ၶေႃႈၶႄႈ ၶေႃႈၶႄႈ လုၵ်ႉၵဵဝ်ႇဢီးၵၼ် ဢဝ်လဝ်ႈ ၼမ်ၵေႃႈ တူၵ်းႁူးလွင်ႈၶႃႈ ၵၼ်ၼၼ်ႉၶႃႈၼႆႉ။ ၵမ်းၼႆႉ ၶမ်ႈၵေႃႈၶမ်ႈမႃး ၽူႈၸၢင်ႈသၵ်ႉ ၽႃႇၼၸၢင်ႈသၵ်ႉၵေႃႈမႃး ၵမ်းၼႆႉ ပိူၼ်ႈၵေႃႈ မိူဝ်းဢဝ်ၶူဝ်းၶဝ် ပူၵ်းပဵၼ်ၽုင် ပဵၼ်ၽုင်ဝႆႉ။ မၼ်းဝၢင်းတပႄး ဢၢႆႈဢိူၺ်း လႄႈဝႃႈ ၶဝ်ၵႂႃႇတူၺ်း ၽူႈၸၢင်ႈသၵ်ႉ ၶဝ်တေတူၺ်း ၽူႈၸၢင်ႈသၵ်ႉ ၼၢႆးၸၢင်ႈသၵ်ႉ ၵမ်းၵွၼ်ႇ ယူႇမႃးတေႃႇတႃႇသႃႇ မိူဝ်ႈၽုၵ်ႈၼႆႉ ယူႇႁဝ်းၸဝ်ႈ ဢဝ်ယူႇႁဝ်းလႆႈၸူးၶဝ်လွႆးၶူဝ်း ၶဝ်ၵေႃႈၼိုင်ႈမႃးလၢႆဝၼ်းယဝ်ႉမႃး မဵၼ်ႁိုဝ်မဵၼ်ၶႆး လူဝ်ႇလႆႈၵႂႃႇၸူး ၽူႈၸၢင်ႈသၵ်ႉ ၼၢႆးၸၢင်ႈသၵ်ႉၶဝ် လွႆးၶူဝ်းၵွၼ်ႇၵႂႃႇ။ ၵမ်းၼႆႉၵႂႃႇ ၵမ်းၼႆႉ ပိူၼ်ႈၵႂႃႇမိူဝ်းၽႅဝ်ႁိမ်းႁိူၼ်း ပိူၼ်ႈဢဝ်တိုၵ်းမိူဝ်းဢဝ်ၶူဝ်းၶဝ်ဢႃႈ ပိူၼ်ႈတိုၵ်းမိူဝ်းဢဝ်ၶူဝ်း ၵမ်းၼႆႉ ပိူၼ်ႈမိူဝ်းဢဝ်ၶူဝ်းသေၼေႃႈ ဢေႃႈ ပေႃႈထဝ်ႈ မႄႈထဝ်ႈ တိုၵ်ႉပဵၼ်ၵူၼ်းလွႆးၶူဝ်းႁႃႉၼေႃႈ။ ဢေႃႈ ၸႂ်ႈၶႃႈ ၵူၼ်းလွႆးၶူဝ်းႁႃႉ။ ဢေႃႈ လွႆးၼႆႉ ၽိုၼ်ၵႃႈႁႃႉၼေႃႈ။ ဢေႃႈ ပီႈၼွင်ႉႁႂ်ႈပၼ်ဝႆႉႁႃႉ ႁႂ်ႈပၼ်ၵႃႈၵေႃႈ ပၼ်ႁႂ်ႈၼႆႁႃႉ။ ဢေႃႈ ဢေႃႈ ၸဝ်ႈလၢၼ်လုၵ်ႉလႂ်မႃးႁႃႉ။ ဢေႃႈ ၶႃႈၶဝ်လုၵ်ႉမိူင်းပႃႇရႃႇၼသီႇ မႃးၶျႃႉၼႃႇ မႃးၶျႃႉၵႃႈၼႂ်းပၢင်လူင်တူင်ႈၼႃးပုၼ်ႉၼၼ်ႉၼႆႉ။ ဢေႃႈ ၸဝ်ႈလၢၼ်ၶဝ်ပဵၼ်သထေးႁႃႉ။ ဢေႃႈ ၶႃႈၵေႃႈပဵၼ်သထေးမိူင်းပႃႇရႃႇၼသီႇၶႃႈဢေႃႈ။ ဢေႃႈ ႁႄႉ ၸူဝ်ႈမႃး မႃးၶၢႆဢဝ်ၵွႆးလႃႇလၢၼ်။ ဢေႃႈ ပႆႇမွၵ်ႇလႆႈၶႃႈ။ မိူဝ်ႈလဵဝ်ၼႆႉ ၶၢႆၵူႈမဵဝ်းၶႃႈဢေႃႈ။ ဢၼ်မီးၼၼ်ႉ ၶၢႆၶႃႈဢေႃႈ။ မႃးၶၢႆၵွႆးႁႃႉ။ ဢေႃႈ မႃးၶၢႆၵွႆးၵေႃႈ ဝႃႈၶႃႈ၊ ပေႃးပိူၼ်ႈမီးဢၼ်ၶၢႆ ဢမ်ႇသိုဝ်ႉႁႂ်ႈၼႆၶႃႈဢေႃႈ။ ပေႃးပိူၼ်ႈမႃးသိုဝ်ႉ ပေႃးမီးဢၼ်ၶၢႆၵေႃႈ ၶၢႆႁႂ်ႈၼႆၶႃႈဢေႃႈ။ ဢေႃႈ လီဢႃႈ ၸူဝ်ႈမႄႈလၢၼ်ၼေႃႈ ပေႃးဝႃႈၼၼ် ၵမ်းၼႆႉ သုတ်းသတ်းမႃးတွႆႇႁူဝ်ၶဝ်ႇၵူဝႃႈ ဢီႈသင်ဢႃႈ။ ၶၢႆပႃ ၶၢႆပႃ။ ၵမ်းၼႆႉ ၶိုၼ်းႁွင်ႉမႃးဢုပ်ႇၵၼ်လီလီၼႆႉ။ ၶၢႆပႃ။ လၢၼ်ဢႃႈ။ ဢေႃႈ ယင်းၶႃႈ။ ဝႆႉဢႃႈ လၢၼ်ၵိၼ်ၶဝ်ႈယဝ်ႉႁႃႉ ၶမ်ႈၼႆႉ။ ဢေႃႈ ပႆႇၵိၼ်ႁႃႉ ၸဝ်ႈၸႂ်မႃးလႄႇတူၺ်း ပေႃႈၸၢင်ႈသၵ်ႉ မႄႈၸၢင်ႈသၵ်ႉၶဝ်ၶႃႈဢေႃႈ။ ဢိူၺ်း ၸူမ်းယဝ်ႉလၢၼ်ဢိူၺ်း။ ဝႆႉၵႃႈ ၶႂ်ႈဢုပ်ႇလၢၼ်ႁဝ်းၶဝ်တႄႉတႄႉဝႃႈဝႃႈ ၵွပ်ႈပိူဝ်ႈလၢၼ်ႁဝ်းၶဝ် ပေႃးပိူၼ်ႈမီးဢၼ်ၶၢႆလူဝ်ႇသိုဝ်ႉ ပေႃးပိူၼ်ႈမီးဢၼ်သိုဝ်ႉလူဝ်ႇၶၢႆၼႆလႄႈ ပေႃးယင်းမီးယူႇၶႂ်ႈၶၢႆၼႆလႄႈ မိူဝ်ႈလဵဝ်ၼႆႉ ၶမ်ႈၸူဝ်ႈမႃးလႄႇႁဝ်းဢိတ်းၼႃႇ။ ဢေႃႈ လီၶႃႈဢေႃႈ။ မိူဝ်းၵိၼ်ၶဝ်ႈ ၶိုၼ်းမႃးလႄႇႁဝ်းဢိတ်းၼိုင်ႈ။ ဝႆႉၵႃႈ မိူဝ်ႈလဵဝ်ၼႆႉ ႁိူၼ်းႁဝ်း မၼ်းဢမ်ႇၵႂၢင်ႈ မၼ်းဢမ်ႇယႂ်ႇ တႄႉမၼ်းပဵၼ်ႁိူၼ်းၽၵ်းၵီႈ ပီပွတ်းဢွၼ်ႇ ႁိူၼ်းၵႅပ်ႈၼႃႇလႄႈ မႃးလၢၼ်ႁဝ်းၵေႃႈ ၵေႃႈလႆႈဢႃႈ။ ယႃႇၸူဝ်းၽႂ်မႃးလႃႈ၊ ဢဝ်တႃႇဝူၼ်ႇမူတ်းယဝ်ႉ၊ မၼ်းမီးယၢၼ်ႇသူသင် လၢၼ်ဢိူၺ်း။ ဢေႃႈ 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 ဢေႃႈ။ ၵျီးသထေး မိူဝ်းယမ်ႉၶိုၼ်ႈႁိူၼ်းၶႃႈၼႆႉ လႆႈၸုၵ်းပၢႆၸႃးၼႆႉ ဢုပ်ႇဝႆႉ။ ပေႃးထၢၼ်ႇၼၼ်ႉၼႆ ၸူဝ်ႈၶၢင်ႈၵႂႃႇၶိုၼ်းမႃးလႄႈ ပေႃႈလုင်းၶဝ် မႄႈပႃႈၶႃႈၼေႃႈ။ လီဢႃႈ။ မၼ်းၵေႃႈ ပတ်ႉၵၼ်ၶိုၼ်းမႃး တပႄး ၶဝ်ၽၵ်းၶဝ်ႁဵတ်းမူတ်းဝႃႈ ဢၢႆႈႁူၺ်း။ ဢေႃႈ ႁဵတ်းဢဝ်ၶႃႈ ပေႃႈလဵင်ႉဢဝ်။ ပေႃးၵိၼ်ၶဝ်ႈယဝ်ႉ ၵဝ်တေၶိုၼ်းမိူဝ်းလႄႇ ၽူႈၸၢင်ႈသၵ်ႉ ၼၢႆးၸၢင်ႈသၵ်ႉ။ မိူဝ်ႈလဵဝ်ၼႆႉ ၵႂၢမ်းထုင်းပိူၼ်ႈဝႃႈ ႁဝ်းႁၼ်ၼွၵ်ႈ ႁဝ်းဢမ်ႇလႆႈသွၵ်ႈၼႂ်း။ ပေႃးတူၺ်းႁိူၼ်းၶႃတႄႉ ၽၢင်ပေႃးယွၵ်ႇမူတ်း။ ႁိူၼ်းဢေႃႈ ဢသႃႇသေႃႇ လွၵ်ႇၶေႃႈတေႃႇ ဢၼ်ပိူၼ်ႈၽၢၼ်ၼၼ်ႉတႄႉ ပိူၼ်ႈႁိုဝ်လႄႈၽၢၼ်ၵေႃႈ ႁဝ်းဢမ်ႇႁူႉလွင်ႈပိူၼ်ႈ၊ ဢၼ်ပိူၼ်ႈမီး ႁဝ်းဢမ်ႇႁူႉလွင်ႈပိူၼ်ႈ။ မၢင်ၵေႃႉၼႆႉ မၼ်းမီးတၢင်းၼွၵ်ႈဝႆႉ တၢင်းၼႂ်းမၼ်းမီး။ မၢင်ၵေႃႉၼႆႉ မၼ်းၽၢၼ်တၢင်းၼွၵ်ႈဝႆႉ တၢင်းၼႂ်းမၼ်းၽၢၼ်။ ဢၼ်မီးတၢင်းၼွၵ်ႈလႄႈ တၢင်းၼႂ်းမၼ်းမီးၼႆႉ ၵႃႈမီးၵႃႈသႂ်ႇထွင်ႈပႆႇသဵင်ႈသဵင်ႈ။ မီးၵႃႈဢဝ်သႂ်ႇမူတ်း ပေႃးမႃးတူၺ်းၼႂ်းတိုၵ်းၼႂ်းၵၢင် ပေႃးမီးပႅၵ်ႉႁီႇလိင်း။ ၵႃႈမီးၵႃႈလႆႈဢဝ်ၵႂႃႇလႄႇပႆႇသဵင်ႈသဵင်ႈ။ ဢၼ်ၼၼ်ႉမီးတၢင်းၼွၵ်ႈမၼ်းၵူၺ်း။ ပေႃးမၼ်းသဵင်ႈၸိူင်ႉၼၼ်ၵေႃႈ သဵင်ႈယဝ်ႉဢႃႈ မၼ်းမဵၼ်မွၼ်မၼ်း။ မၢင်ၵေႃႉတၢင်းၼွၵ်ႈၼႆႉ မီးႁၢင်ႈ ၵွတ်ႇႁဵၼ်းၽၼ်ယၢတ်ႇၵႃႈၵႃႈ တေဢမ်ႇလႆႈသိုဝ်ႉလဵင်ႉ ၶီႈတဵင်ႈၼႂ်းႁိူၼ်းၼမ်ၸႃႉ ၼႆၼၼ်ႉၼႃႇ ၶႅၼ်းႁႂ်ႈပိူၼ်ႈ။ ၼႆႉၵေႃႈ တူဝ်ယၢပ်ႇ ပေႃးၵႂႃႇတူၺ်းႁိူၼ်းၶႃတႄႉ ၽၢၼ်ၸႃႉ ဝႆႉၵႃႈ ပိူၼ်ႈၽၢၼ်ယၢပ်ႇ ပေထၢင်ႇလဵၵ်ႉပိူၼ်ႈ ပိူၼ်ႈမီးယႂ်ႇထၢင်ႇယႂ်ႇပိူၼ်ႈ။ ၶမ်ႈၼႆႉၵေႃႈ တေမိူဝ်းလႄႇၶႃၼႃႈ သူပႂ်ႉပၢင်ႁဝ်းလီလီ ဢၢႆႈဢိူၺ်း။ ဢေႃႈ ဢေႃႈ ၸူမ်းၶႃႈ ပေႃႈလဵင်ႉႁဝ်း ၵိၼ်ၶဝ်ႈၵိၼ်သင် ၶိုၼ်းမႃးဢဝ် ၶိုၼ်းမႃး ပေႃႈၸၢင်ႈသၵ်ႉ။ ဢေႃႈ လပ်းဢဝ်ၶႃႈ။ ဢေႃႈ ပႆႇလပ်းၶႃႈ။ ၼွၼ်းတႄႉၼွၼ်းဢဝ်ၶႃႈၼေႃႈ။ ၼွၼ်းတႄႉၼွၼ်းႁႃႉ ဢမ်ႇလပ်းမႃးႁႄႉ။ ၶိုၼ်းမႃးလႄႈ ၶိုၼ်းမႃးလႄႈ။ ဢလူဝ်း ၸၢႆးႁိုဝ်ၶႃႈၼေႃႈ။ ပေႃႈၸၢင်ႈသၵ်ႉႁဝ်း ယူႇလီၵိၼ်ဝၢၼ် ဢဝ်တင်းႁိူၼ်းတင်းယေးၶႃႈၼေႃႈ။ ဢလူဝ်း ပေႃးလွင်ႈတၢင်းၵိၼ်ဝၢၼ်တႄႉ သုတ်းဢႃႈ မၼ်းမီးႁၢင်ႈငၢႆႈလၢၼ်ႁႂ်ႈႁူႉ။ ၵိၼ်ႁၢင်ႈလႅမ်ႈဝၢၼ် မၼ်းမီးယဝ်ႉ။ ၵိၼ်ႁၢင်ႈလႅမ်ႈႁၢၵ်ႈႁႂ်ႈပေႃး ဝႆႉၵႃႈမၼ်းမီးဢၼ်ၵိၼ်ၼၼ်ႉၵႃႈ။ သမ်ႉလႆႈလွႆးၶူဝ်းပီႈၶူဝ်းၼွင်ႉႁႂ်ႈၼႆ။ ၵူၺ်းၵႃႈ လွႆးၶူဝ်းၼႆႉ လွႆး ၸွမ်းၽိုၼ်မၼ်းၼႆႉ ဢၼ်ဝႃႈၼၼ်ႉ ၸူမ်းၶႃႈယဝ်ႉ။ ၶူဝ်းမိူင်းၵႆၼႆႉၵေႃႈ လွႆးဢဝ်ၶႃႈယဝ်ႉ၊ ၶူဝ်းပီႈၼွင်ႉၸဝ်ႈဝူဝ်းၼႆႉၵေႃႈ လွႆးဢဝ်ၶႃႈၼေႃႈ။ ဢေႃႈ ၶူဝ်းဝူဝ်းၶႃႈ ၶူဝ်းၵူၼ်းႁႃႉ။ ဢေႃႈ ၶူဝ်းဝူဝ်းၼႆႉ ပဵၼ်သင်ႁႃႉ၊ တၢင်ႇမၼ်းၼႆႉ ၶုၺ်းမၼ်း မွၼ်မၼ်း သၢတ်ႇမၼ်းၼႆႉၼႃႇ။ ၸၢင်ႈလွႆးၶႃႈယဝ်ႉ။ ၵေႃႈမၼ်းဢၢပ်ႇၸၢင်ႈလွႆးၶႃႈ ၶဝ်ထၢမ်တူၺ်းၶႃႈ။ ၶူဝ်းၵူၼ်းႁွင်ႇဢႆႈၵႂႃႇ။ ဢေႃႈ လႆႈႁႃႉ လႆႈ။ ပေႃးၶူဝ်းၵူၼ်းႁွင်ႇတႄႉ လႆႈ။ ၼႆၼႆႉ ႁႃႉ တွင်းသူႁပ်ႉၶူဝ်းပိူၼ်ႈၼမ်ႁႃႉ မိူဝ်ႈၼႆႉ။ မီးထၢၼ်ႇတႃႇယႃႇယႃႇ။ ၶူဝ်းလွႆးၵေႃႈ ၸႂ်ႈၸႂ်ႈယဝ်ႉ သူၶႂ်ႈဢူဝ်ႈ။ ပေႃးၼၼ်တႄႉၵေႃႈ လူဝ်ႇႁပ်ႉၶူဝ်း ပီႈၼွင်ႉၸဝ်ႈဝူဝ်းၶဝ်ထႅင်ႈဢၼ်ၼႆႉၼေႃႈ။ ၸႃႉပျႃးသူဝႃႈ။ ဢၼ်ၶႂၢင်ႉၶႃႈမႃးၼႆႉ ၶမ်ႈၸူဝ်ႈၶိုၼ်းမႃးလဵၼ်ႈမၼ်းၼႆႉ မီးလွင်ႈတၢင်းဢုပ်ႇတၢင်းလၢတ်ႈၵၼ်ၶႃႈၼေႃႈ။ ဢေႃႈ မီးတႄႉမီးယူႇၶႃႈ။ ပေႃႈလဵင်ႉ ပေႃႈၸၢင်ႈသၵ်ႉၼၢႆး ပႃႈၸၢင်ႈသၵ်ႉၶဝ် ပဵၼ်ဢၼ် ၵတ်းၸႂ်ၶေႃးသၢၼ်းသၢႆလႄႈ ဢုၵ်ႉၸႃႇၽၢၼ်ႇတႃႇၼႆႉၵေႃႈ ဢဝ်သူင်ႇဝႆႉလႄႈ ဢဝ်သိမ်းဝႆႉလႄႈၶႃႈၼေႃႈ။ မၼ်းတိုၼ်းမီးလၢၼ်ႁဝ်းၶႆႈ မၼ်းတိုၼ်းမီးဢီႈလဵဝ် မၼ်းတိုၼ်းၽၢၼ်ၼၼ်ႉၼႃႇ။ လုၵ်ႈမီးလၢႆၵေႃႉၶႃႈ။ လုၵ်ႈၵေႃႈဢမ်ႇမီး လၢၼ်ၶႃႈလူး။ ပေႃးမၼ်းမီးလုၵ်ႈ မၼ်းၼႆႉ ၸၢင်ႈမီးလၢၼ်ၼႆဝႃႇ။ လုၵ်ႈလၢၼ်လၢၼ်ၼႆႉၵေႃႈ မီးႁႃႉၼေႃႈ။ မၼ်းမီးဝႃႇ။ လၢၼ်ႁဝ်းမႃးၶၢႆသင်ၵႂၢႆးၵႂၢႆးလႃႇ။ ၶၢႆလိူင်ၶဵဝ်ၽိူၵ်ႇၶႃႈ။ ဢၼ်လိူင်ၼႆႉ ၶၢႆၶမ်းၶႃႈ။ ဢၼ်ၶဵဝ်ၼႆႉ ၶၢႆၶူဝ်းၶႃႈ။ ဢၼ်ၽိူၵ်ႇၼႆႉ ၶၢႆၵူႈမဵဝ်းမဵဝ်းၶႃႈ။ ဢၼ်ၽိူၵ်ႇမီးၵူႈမဵဝ်းၶႃႈ။ ၶဝ်ႈသၢၼ်မီး သင်မီးမဵဝ်းၶႃႈ။ ဢေႃႈ ဢၼ်လၢၼ်ႁဝ်းဝႃႈ မိူဝ်ႈၵႆႈၼၼ်ႉ ၶဝ်ႈၸႂ်ၶဝ်ႈၶေႃးယူႇ။ ပေႃးပိူၼ်ႈမီးဢၼ်ၶၢႆၶႂ်ႈသိုဝ်ႉ ပေႃးပိူၼ်ႈမီးဢၼ်သိုဝ်ႉၶႂ်ႈၶၢႆၼေႃႈ ၶဝ်ႈၸႂ်ၶဝ်ႈၶေႃးတႄႉတႄႉ။ ၸဝ်ႈဢေႃႈ ၵမ်းၼႆႉမႃးတွႆႇတွႆႇႁူဝ်ၶဝ်ဢႃႈ ထၢမ်ၶၢႆၼႄႇ ထၢမ်ၶၢႆလႄႈ ၶွင်ႁဝ်းၼၼ်ႉ။ ၵမ်းလႄႈ ဢုပ်ႇၵၼ်လီလီလႄႈ လၢၼ်ဢႃႈ။ ဢေႃႈ ယင်းၶႃႈ။ ၸွင်ႇလၢၼ်ႁဝ်းၶႂ်ႈလႆႈပႃႁႃႉ။ ပႃႁႃႉၼႆ။ ဢေႃႈ ႁဝ်းၶႃႈသိုဝ်ႉမႃးၵိၼ်ၼႆႉ မၼ်းသိုဝ်ႉငၢႆႈႁႃႉ။ မၼ်ႈၸႂ်ဝႆႉ လၢၼ်ဢိူၺ်း။ ႁႃးၽိူဝ်ႇၶႂ်ႈၶၢႆပႃ ယိုဝ်းႁႃႉ သမ်ႉဝႃႈၶႂ်ႈၶၢႆပႃၼႆႁႃႉၼေႃႈ။ ဢေႃႈ မၼ်းၶႂ်ႈၶၢႆပႃၼၼ်ႉႁႃႉဢႃႈ။ ပီႈၼိုင်ႈလႄႈ ၶႂ်ႈၶၢႆႁႃႉ။ ပႃတူယႂ်ႇၼႃႇႁႃႉယူဝ်ႉ။ ၼမ်ႉၼၵ်းမွၵ်ႈၵႃႈႁႃႉ။ ဢေႃႈ ႁေး တူတႄႉဢမ်ႇယႂ်ႇႁႃႉ။ ၼမ်ႉၼၵ်းၵေႃႈဢမ်ႇမီးၵႃႈႁိုဝ်။ ပဵၼ်ပႃတႅပ်းၶႃႈ။ ပႃတႅပ်း။ ဢေႃႈ ပႃတႅပ်းၵေႃႈၶၢႆၶႃႈ ပေႃႈလုင်း။ ဢလူဝ်း မၼ်းတၢၼ်ႇၽူဝ်းယႂ်ႇၼႃႇႁႃႉ။ မၼ်းတၢၼ်ႇၽူဝ်းယႂ်ႇၼႃႇလႄႈ မၼ်းငၢႆႈငၢႆႈတေမီးႁႃႉ။ မၼ်းတၢၼ်ႇၽူဝ်းယႂ်ႇၼႃႇလႄႈ ပေႃႈလုင်းၶဝ်ၵႂႃႇသိုဝ်ႉမႃးဝႆႉ ပေႃးၽၢၼ်ယွၼ်းၶဝ်ယူႇ။ မၼ်းၸႂ်ႈလႃႇၼေႃႈ မၼ်းၸႂ်ႈ။ မၼ်းပဵၼ်မဵဝ်းပႃတႅပ်းၸိူင်ႉႁိုဝ်ဢႃႈ၊ ပႃတႅပ်းၶဝ်ႈဢႃႈ၊ ပႃတႅပ်းယႃႈဢႃႈ၊ ပႃတႅပ်းသင်ဢႃႈ၊ ပႃတႅပ်းသၢတ်ႇဢႃႈ။ မၼ်းၸႂ်ႈပႃတႅပ်းၸိူင်ႉၼၼ်၊ ပႃတႅပ်းတႃလႅင်၊ ပႃတႅပ်းတႃလႅင် ပႃတႅပ်းတွင်းဢႃႈ။ တီႈလႄႈ သမ်ႉၶႂ်ႈဢဝ်ၵႂၢင်ႈယႂ်ႇဝႆႉႁႃႉလႃႇ။ မၼ်းမေႃလွၵ်ႇၶၢပ်ႈဢွၵ်ႇပဵၼ်ၽူၼ်းၼႃႇ။ ဢေႃႈ တႄႉႁႃႉ။ တႄႉ။ မေႃလွၵ်ႇၶၢပ်ႈပဵၼ်ၵူၼ်းၼႃႇၼေႃႈ။ ဢေႃႈ ပေႃးမေႃလွၵ်ႇၶၢပ်ႈပဵၼ်ၵူၼ်းၼႆ မၼ်းငၢႆႈငၢႆႈဢႃႈ။ ၸႂ်ႈတႄႉၶႃႈဢေႃႈ။ ဢဝ်မႃးၼႄၶႃႈတူၺ်းလူး။ ဢဝ်မႃးၼႄၶႃႈတူၺ်းလူး။ ၵႃႈၼႆႉၼႆႉ ၵႂႃႇဢဝ်မႃးၼႄလၢၼ်သထေးလႄႈ။ ၵမ်းၼႆႉ မီးၵေႃႈ ၶေႃႈၶဵဝ်ၸၢၼ်းၵႂႃႇလၵ်ႉဢဝ်မႃး မႃးတမ်းၽီၽႆးၼႆႉၼေႃႈ၊ မႃးတမ်းၽီၽႆး ၼႆႁႃႉၼႆႉ။ ဢေႃႈ ၼေႃႈ ႁေး တူဝ်ယႂ်ႇႁႃႉၼေႃႈ။ ဢေႃႈ ယႂ်ႇႁႃႉ။ တၢင်းလႅင်ၸိင်းႁေ ဢေႃႈ ၶၢင်လိူင်ၵဵၼ်းၵဵၼ်းႁႃႉၼေႃႈ။ ၸႂ်ႈဢေႃႈ။ ပႃယၢင်ႇၼႆႉၼႆႉဢႃႈ။ ပႃတႅပ်းတွင်းႁႃႉ။ တႅပ်းတွင်း။ ဢေႃႈ ပႃတႅပ်းတွင်းမွႆးၵေႃႈဝႃႈႁႃႉၼႆႉ။ ဢေႃႈ ပေႃးပဵၼ်ၼႆၼႆ ၸႂ်ႉဢွၵ်ႇၶၢပ်ႈပဵၼ်ၵူၼ်းၼႆၶႃႈ။ ၸႂ်ႈဢေႃႈ။ ဢေႃႈ ၼေႃႈ ၸႂ်ႉဢွၵ်ႇၼႆတူၺ်းၶႃႈလူး၊ ၸႂ်ႉဢွၵ်ႇၼႆတူၺ်းၶႃႈလူး၊ ၶႃႈၶႂ်ႈႁၼ်ဢေႃႈ။ ဢေႃႈ ၶႃႈတေၸႂ်ႉတူၺ်းၼႃႇ။ ဢေႃႈ ဢေႃႈ ဝႃႈၵႃႈၶမ်းလုၵ်ႈပႃႇဢိူဝ်ႈ ဝႃႈၵႃႈၶမ်းလုၵ်ႈပႃႇဢိူဝ်ႈ မုၼ်ၼႃတွၼ်းၵႄႈ ယွတ်ႈသႅင်ဢေး ယွတ်ႈသႅင်ဢေး သုတ်းပွၵ်ႈ မိူဝ်ႈၼႆႉၶမ်ႈၼႆႉ သထေးၶႂ်ႈႁၼ်တႄႉၼႃႇ ဝႃႈသုတ်းပွၵ်ႈ ၶႅၼ်းတေႃႈ လုၵ်ႈၵဝ်ဢွၵ်ႇမႃး ပျႃးတၢင်းၼႃႈသထေးလႄႈ ဝႃႈၵႃႈၼုမ်ႇသႅင်မဝ်ဢိူဝ်ႈ ၼုမ်ႇသႅင်မဝ်ဢိူဝ်ႈ လုၵ်ႈၵဵပ်းပူႇၵူၼ်းထဝ်ႈဢိူဝ်ႈ ႁႂ်ႈယၢင်ႈဢွၵ်ႇသေၶႃႈ ၶမ်းပႃႇယဝ်ႉ ႁႂ်ႈဢွၵ်ႇမႃးၼႄၸဝ်ႈသထေး ပျႃးတၢင်းၼႃႈတၢင်းတႃလႆႈၸႅင်ႈ ဝႃႈၵႃႈၶမ်းပႃႇတႅပ်းတွင်းဢိူဝ်ႈ တွင်းယွင်ႈၵေႃႈလုၵ်ႈၶမ်းၶႃႈ ၸၢင်ႈလွၵ်ႇၶႃႈဢွၵ်ႇၵႂႃႇ ဢွၵ်ႇမႃးလႄႈ ၶမ်းပေႃႈၸဝ်ႈ ဢွၵ်ႇမႃးလႄႈ ၶမ်းပေႃႈၸဝ်ႈ မၼ်းထုၵ်ႇဢၼ်လႆႈငိုၼ်းလႆႈၶမ်းၵေႃႈ လူဝ်ႇထုၵ်ႇ လူဝ်ႇထုၵ်ႇလႆႈၶမ်းၼႆႉ ၼင်ႇဝႃႈမၢၼ်ႇယႃႇ ၶႅၼ်းတေႃႈၶမ်းၵေႃႈ လုၵ်ႈယၢင်ႈဢွၵ်ႇသေၵမ်း ယူႇလႆႈငိုၼ်းၶမ်းယဝ်ႉ ဢွၵ်ႇမႃးလႄႈ ဢွၵ်ႇမႃးလႄႈ ၵမ်းၼႆႉၵေႃႈ ၼၢင်းၵေႃႈ ၼိုတ်ႉဢွၵ်ႇမႃးတႄႉ ဢွၵ်ႇမႃးၵႂႃႇၶျူပ်းပႃၼၼ်ႉ တၼ်းၽႅဝ်ၵႃႈဢႅင်ၼႆဝႃႇ လႆႈ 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 ႁိူၼ်းၶဝ်ၶိုၼ်း ႁိူၼ်းၶဝ်ၶိုၼ်း လႆႈ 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 လူဝ်ႇၶႃႈမႃး တွၼ်ႈၼၼ်ႉၼႆႉ ပွၵ်ႈပႃၼႆႉၵေႃႈ ဢွၵ်ႇၶႃႈပဵၼ်ၵူၼ်းၼႆႉ လူဝ်ႇၶႃႈမႃးၼႆႉ ပွၵ်ႈၵႃႈၼႆႉ ယွၼ်းၵႃႈၶႃႈၼေႃႈ။ ဢေႃႈ ဢဝ်သထေးၶႂ်ႈပၼ်ဝႃႈၶႃႈ ယွၼ်းၵႃႈၶႃႈ။ ပေႃးဝႃႈ ဢဝ်သထေးၶႂ်ႈပၼ်ဝႃႈၼႆၶႃႈ ဢၼ်ၶႃႈမႃးၵႃႉမႃးၶၢႆ ၼႂ်းမိူင်းသူၸဝ်ႈၼႆႉ ၶႃႈၶႂ်ႈပၼ်မူတ်းဢႃႈၼႆ။ ဢေႃႈ ၼိုင်ႈပၼ်မူတ်း ၶႅၼ်းၸူမ်းႁႃႉဢေႃႈ။ မၼ်းမႅၼ်ႈယူႇ တၢၼ်ႇၽူဝ်းမၼ်း ၶႃႈၶဝ်မႃးၵႃႉၼႆႉ မႃးၶၢႆၼႆႉ မႅၼ်ႈယူႇ 1,234,567 ၵျၢပ်ႈၶႃႈ။ ဢေႃႈ ၶႃႈဢၢပ်ႈပၼ် ပေႃႈၸၢင်ႈသၵ်း မႄႈၸၢင်ႈသၵ်း သဵင်ႈသဵင်ႈၶႃႈယဝ်ႉ။ ဢေႃႈ ၸူမ်းၶႃႈယဝ်ႉ ၸူမ်းၶႃႈယဝ်ႉ။ ႁဵတ်းႁိုဝ်လႄႈ ဢမ်ႇၶၢႆပၼ်သထေးၼႂ်းမိူင်းသူၸဝ်ႈၶႃႈလႃႇ။ မၼ်းၸႂ်ႈၸိူင်ႉၼၼ်ႁႃႉ လၢၼ်ၶႂ်ႈႁူႉ။ ပေႃးၶၢႆပၼ်သထေးမိူင်းႁဝ်း ၸဝ်ႈၶုၼ်ႁမ်ႉတေၵဝ်း မၼ်းလႆႈသႂ်ႇ။ ၵမ်းၸဝ်ႈၶုၼ်ႁမ်ႉမႃးၼမ်ႉၼႃးပႃၸဝ်ႈလူး သွင်ထဝ်ႈၼႆႉ မီးလုၵ်ႈယိင်းလၢၼ်သၢဝ်ပႃ မေႃမႃးဢဝ်ဢၢပ်ႈပၼ်ၵဝ် ၵမ်းမႃးတေႃႇတႃႇသႃႇ ပဵၼ်ပေႃႈပဵၼ်မႄႈ တူၵ်းထွင်ႇယွၼ်းႁႃႉ မၼ်းလႆႈႁႃႉ။ ပေႃးၶၢႆပၼ်သထေး ပေႃးပၼ်ၶုၼ်ႁေႃၶမ်းမႃး ပၼ်လၢႆဝႆႉႁႃႉ။ ၸွင်ႇဝႃႈ ပေႃးဢမ်ႇၸႂ်ႈၵူၼ်းမိူင်းၵႆၽႆးလပ်းၼႆ ႁဝ်းၶႃႈဢမ်ႇၶၢႆပၼ်ႁႃႉ။ ၼႆႉတႄႉ လၢၼ်ႁဝ်းၵေႃႈ ယူႇၵႆၼႃႇၼႆ ဢဝ်မိူဝ်းၶႃႈ ဢဝ်မိူဝ်းႁႃႉ။ ဢေႃႈ ၸူမ်းႁႃႉ မိူဝ်ႈၽုၵ်ႈၼႆႉ ၵႂႃႇလူင်းလၢႆးမိုဝ်းဢဝ်ႁႃႉၼေႃႈ။ ၵႂႃႇလူင်းလၢႆးမိုဝ်းၼႆႉ ဢဝ်ၶႃႈ ၵဝ်ၶႃႈပၼ်မူတ်းဢႃႈ။ ၵႃႈပဵၼ်မူး ပဵၼ်ငိုၼ်းပဵၼ်ၶမ်း ဢုတ်ႉၸႃႇၽၼ်ႇတႃႇပိတ်ႉၸေး ဢၢပ်ႈပၼ်သွင်ၵေႃႉ ၽူဝ်ၽူဝ်မေး သဵင်ႈသဵင်ႈၶႃႈ။ ၶႃႈတေဢဝ်ဢၼ်ၼႆႉၵူၺ်း ဢဝ်ပႃတူဝ်လဵဝ်ၼႆႉ မိူဝ်းၵူၺ်းၶႃႈယဝ်ႉ။ ႁဵတ်းဝူၵ်ႇဢၼ်ၼႆႉၼေႃႈ ဢဝ်သႂ်ႇၼႂ်းဝူၵ်ႇလႄႈ ဢဝ်မိူဝ်းၵမ်းၼႆႉ ဢဝ်သႂ်ႇထူင်ႁေ မိူဝ်ႈၽုၵ်ႈမိူဝ်းဢဝ်ၼႃႈ မိူဝ်ႈၽုၵ်ႈမိူဝ်းလူင်းလၢႆးမိုဝ်းဢဝ်ၼႃႈ။ ဢေႃႈ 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 ပတ်ႉဢွၵ်ႇမႃး ၽႅဝ်တီႈတပႄးၼႆႉၵေႃႈ မၼ်းမွၵ်ႇတပႄးၵေႃႈ မၼ်းၼႃႇ မႃးတိုတ်ႉ မႃးတင်ႈၼႃႈတင်ႈတႃမၼ်းၼႆႉ ထႃႈပၼ်တပႄးမၼ်းဝႃႈႁေ။ ဢၢႆႈတပႄးၶဝ် ဝၼ်းလမ်ႇဝၼ်းလႂ်ၵေႃႈ လႆႈၼႄးသူ ဝၼ်းလမ်ႇဝၼ်းလႂ်ၵေႃႈ လႆႈဝႃႈႁင်းသူ။ သူၼႆႉ လုမ်းလႃးဝူဝ်းၵေႃႈ သူဢမ်ႇမေႃ တၢင်ႇၵေႃႈတၢင်ႇၶိုင်ႈ ပေႃးလမ်းၵေႃႈလမ်းဝႆး ပေႃးလူၺ်းၵေႃႈလူၺ်းၸၢင်ႇ ဝူဝ်းမေႃ ပေႃးသေဝူဝ်းမေႃတၢင်ႇ သူသမ်ႉမေႃၽိုၵ်း ဢၼ်ၼႆႉတႄႉ မၼ်းလႆႈမႃး။ မူၺ်ႇဢဝ်ၼႆႉ ၵႃႈပဵၼ်ဝူဝ်းႁဝ်းၸိူဝ်းၼႆႉတႄႉ ဢဝ်မိူဝ်းဢၢပ်ႈပၼ် ၽူႈၸၢင်ႈသၵ်ႉ ၼၢႆးၸၢင်ႈသၵ်ႉ ႁႂ်ႈသဵင်ႈယဝ်ႉဢႃႈ။ သူဢမ်ႇမေႃလုမ်းလႃး ႁဝ်းပဵၼ်သၢၼ်တပႄးၵၼ်ၵေႃႈ သူဢမ်ႇမေႃလုမ်းလႃးဝူဝ်းၸိူဝ်းၼႆႉ လႆႈလွင်ႈလႆႈတႃ ၸၢႆးႁိုဝ် လႆႈသႂ်ႇသူၼႆႉ ပေႃးၶိုၼ်ႈလွႆ သမ်ႉဝႃႈလိုပ်ႈဝႆးဝႃႈ မၼ်းႁိူဝ်ႉပေႃးတေတၢႆဢႃႈ ပေႃးလူင်းလွႆ သမ်ႉဝႃႈလိုပ်ႈဝႆးဢႃႈ ဝူဝ်းပလၢတ်ႈပတ်ႉထူႁူၶိုၼ်း ဢၼ်ၼႆႉ သူဢမ်ႇမေႃလုမ်းလႃးဝူဝ်း ဢၼ်ၼႆႉၵေႃႈ ဢမ်ႇလူဝ်ႇဝႆႉသင်ဢႃႈ ၵူဝ်ႁဝ်းသႃႇပေႉၽိတ်းၵၼ် ဢမ်ႇလူဝ်ႇဝႆႉသင်ဢႃႈ ဢဝ်ပၼ်ၽူႈၸၢင်ႈသၵ်ႉ ၼၢႆးၸၢင်ႈသၵ်ႉ ႁႂ်ႈသဵင်ႈယဝ်ႉဢႃႈ။ ဢေႃႈ မိူဝ်ႈၽုၵ်ႈ ဢဝ်ပၼ်မူတ်းၶႃႈ ပေႃႈလဵင်ႉ ပၼ်မူတ်းဢႃႈ။ သူၶႂ်ႈထွမ်ႇၵႂၢမ်းၶဝ် ယႃႇပေလိုပ်ႈဝႆး သူၶႂ်ႈလိုပ်ႈဝႆး ယႃႇပေဢဝ်ၵျၢပ်ႈ သူၶႂ်ႈဢဝ်ၵျၢပ်ႈ။ လွင်ႈတႄႉ မၢင်တီႈမၢင်တၢင်းၼႆႉ ပၢႆမတ်ႉဝူဝ်းဝႃႈ မတ်ႉၼႆလႄႈ သွင်ႇသုပ်းသူပ်းမႃး ၸိူဝ်းၼႆႉၵေႃႈ သူႁဵတ်း ဢေႃႈ မၼ်းၵိၼ်ယိူဝ်ႈၸွမ်းတၢင်းလႄႈ မၼ်းၵႂၢမ်းၶိုၼ်း ပိူၼ်ႈလႆႈႁဵတ်းၶႃႈၼၼ်ႉ။ ပေႃးပိူၼ်ႈဢဝ်သုပ်းသူပ်းႁဝ်း တေႁိုဝ်မေႃႈ လႆႈမႃး မိူဝ်ႈပုၵ်ႈၼႆႉ ပၼ်ပူႇၸၢင်ႈသၵ်ႉ ၼၢႆးၸၢင်ႈသၵ်ႉ ဢႆႈယွတ်ႈမႃးဢႃႈ။ ဢၼ်ၼႆႉၵေႃႈ တပႄးၽွမ်ႉမၼ်း ဢႃႈ မႃးဢႃႈလူး လႄႈဝႃႈ ၵူႈၸၢင်ႈသၵ်ႉၼႃႇ ၸၢင်ႈသၵ်ႉဢႃႈ တႆႈတဵၼ်းၼၼ်ႉ။ မိူင်းၼႆႉ ပိူၼ်ႈမေႃတႆႈဢၢင်း မိူၼ်မေႃႁၢင်ႈ မေႃႁူဝ်ၸႂ်ၼၼ်ႉ။ ယူႇလႄႈ ၵႃႈလႄႈ ပိူၼ်ႈၶမ်ႈၼႆႉၵေႃႈ ၵႃႈပဵၼ်ဢုၵ်ႉၸႃႇဝူဝ်း ဢုၵ်ႉၸႃႇၽၼ်ႇတႃႇၶူဝ်းလဵင်း ငိုၼ်းၶမ်းၼႆႉ ဢၢပ်ႈပၼ် ၵူႈၸၢင်ႈသၵ်ႉၼႃႇ ၸၢင်ႈသၵ်ႉ သဵင်ႈပီႈၼွင်ႉၵေႃႈ ဢမ်ႇၸႂ်ႈၼႆ ဢႃႈ ၽၢၼ် ပေႃးတၢၼ်ႇၼၼ်ႉ သမ်ႉၵႂႃႇပၼ်လူၺ်ႈသေ သင်ဝႃႈ မီးလုၵ်ႈယိင်းယၢၼ် လၢၼ်သၢဝ်ယင်းဝႃႈမီး ၼႆႉမီး သမ်ႉၵႂႃႇပၼ်ၼႆ ၼႆႉ ၶမ်ႈႁူႉလူး။ ၽူႈလဵင်ႉၶဝ်မွၵ်ႇလႄႈ မိူင်းလႅင်းမႃး မိူဝ်ႈၽုၵ်ႈၼႆႉ ၶႃၽူဝ်မေးၵေႃႈ ပႃးမေႃယႃပွၵ်ႈ ဢၼ်ၼႆႉၵေႃႈ ဢွၵ်ႇဝႆႉဢေႃႈ။ မႃးလႄႈ ၼၢႆးၼႆႉ မႃးလႄႈ ႁႃးၵႂႃႇဢဝ်ၶူဝ်းငိုၼ်းၶူဝ်းၶမ်းႁႃး ၵႂႃႇဢဝ်ဝူဝ်းႁႃး။ ၵႂႃႇၼေႃႈ ယၢမ်းမၢၼ်ႇၼႃႇၼေႃႈ ယၢမ်းမၢၼ်ႇၼႃႇ ၵႂႃႇၵေႃႈ ပႆႇၽိူဝ်ႇၽႅဝ်။ ဢေႃႈ ဢၼ်လႂ်ႁႃႉလၢၼ်။ ဢေႃႈ ၸိူဝ်းၼႆႉၶႃႈၼႆႉ ဢဝ်မိူဝ်းသဵင်ႈသဵင်ႈၶႃႈၼေႃႈ ဢဝ်မိူဝ်းမူတ်းမူတ်းၶႃႈ။ ပေႃးဝႃႈ ၶုၼ်သူၸဝ်ႈထၢမ်ၼႆၵေႃႈ ႁဵတ်းသင်ၶိုဝ်းၵႂႃႇၵေႃႈလႄႈ မႃးဝူဝ်းၸိူဝ်းၼၼ်ႉၼႆ လုၵ်ႈလၢၼ်ႁဝ်း မိူင်းပႃႇရႃႇၼသီႇ မႃးပၼ်လဵင်ႉၼႆယဝ်ႉၵေႃႈ ၶႂ်ႈၵိၼ်ၵေႃႈၵိၼ် ၶႂ်ႈၸၢႆႇၵေႃႈၸၢႆႇ ၶႂ်ႈႁဵတ်းႁိူၼ်းၵေႃႈႁဵတ်း ႁဵတ်းၵေႃႈယဝ်ႉဢႃႈ။ ၶႂ်ႈၸၢႆႇၵေႃႈၸၢႆႇ ၶႂ်ႈၶၢႆၵေႃႈၶၢႆ ၶႂ်ႈၵိၼ်ၵေႃႈၵိၼ် တီႈၼၼ်ႈၼႃႇ ပူၼ်ႉတုၵ်ႉယဝ်ႉ ၶိုဝ်းပူၼ်ႉတုၵ်ႉယဝ်ႉ။ သႃႇထု သႃႇထု။ ဢေႃႈ မီးၸူၵ်ႈမီးလၢပ်ႈတႄႉ ၼေႃႈ။ လႆႈယဝ်ႉ လုၵ်ႈဢိူၺ်း ငိုၼ်းၼႆႉ ဢုၵ်ႉၸႃႇၽၼ်ႇတႃႇတၢၼ်ႇၽူၼ်းၼႆႉ 1,234,567 ဝၢတ်ႇၼႆႉ ၸႂ်ႈယဝ်ႉလူး။ ပၢႆဝူဝ်းပဵၼ် 500 ၼႆႉ ၸၢတ်ႈၵွၼ်ႇၼႆႉ ဢဝ်ငိုၼ်းပၼ်ပိူၼ်ႈၵူႈဝႆႉ ၵူႈလူႇဝႆႉ ဢၼ်ပိူၼ်ႈၵူႈလူႇ ၵူႈလူႇတိၵ်းတိၵ်းဝႆႉ ပိူၼ်ႈမႃးတႅၼ်းပၼ်ဢဝ်ၼေႃႈ။ ၵမ်းၼႆႉ မၼ်းၵေႃႈလႆႈပႃၼႆလႄႈ သႂ်ႇၼႂ်းဝူၵ်ႇမိူဝ်း မွၵ်ႇၽႂ် တပဵင်းၵေႃႉၵေႃႈဢမ်ႇႁူႉ ဝၢင်းလူင်းမႃး ၵမ်းၼႆႉ တပဵင်းၵေႃႉလႂ်ၵေႃႉလႂ် ပေႃႈလဵင်ႉႁဝ်းၼႆႉ ယၢင်ႇၼႆႉ ပွႆႇပွႆႇဝႆႉ မႃးဢဝ်ၵႂႃႇပၼ်ပိူၼ်ႈၼႆသေၼႆႉ ဢၢမ်း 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 ဢူဝ်း ပိူၼ်ႈပဵၼ်မေႃတႆးဢၢင်ႈဝႆႉၼႃႇၼေႃႈ။ မႃးႁၢင်ႈမေႃၸႂ်ၵေႃႈလႄႈ ၶဝ်ၵေႃႈဢမ်ႇၵႂႃႇၸွမ်းမၼ်းလူး သင်ႁႂ်ႈလႆႈႁူႉလွင်ႈ ၼႆဝႃႈ။ ၵမ်းၼႆႉ မႃးၽႅဝ်ႁိူၼ်းၽႅဝ်ယေးဢေႃႈ။ ၵမ်းၼႆႉ ၶိုၼ်ႈမႃး ပေႃႈၶဝ်ထၢမ်ဢႃႈ ႁိူဝ်ႉ လုၵ်ႈၸၢႆး။ ဢေႃႈ ယၢင်ႇၶႃႈပေႃႈ။ ယၢင်ႇဢႃႈ ၵႂႃႇၵႃႉၵႂႃႇၶၢႆ မိူဝ်ႈၵႂႃႇဝူဝ်းပဵၼ်သၢႆ ပဵၼ်သၢႆ ၽိူဝ်ႇမႃးဢမ်ႇႁၼ်ၼင်ႇလႃႇ။ ပေႃႈ ပေႃႈ ၵႂႃႇၵႃႉမိူင်းလႂ် ဝႆႉမိူင်းၼၼ်ႉၼေႃႈ။ ဢေႃႈ ငိုၼ်းၶမ်းလူး ငိုၼ်းၶမ်းၵေႃႈ ဝႆႉမိူင်းပိူၼ်ႈၼေႃႈ။ ဢေႃႈ မျၢတ်ႈၼႃႇ။ ဢေႃႈ မျၢတ်ႈၵေႃႈဢမ်ႇဝႃႈ မျၢတ်ႈၵေႃႈဢမ်ႇဝႃႈၶႃႈပေႃႈ။ ဢလၢင်းမီးလူးလႃႇ။ ဢလၢင်းၵေႃႈ ၵႂႃႇမီးမိူင်းပိူၼ်ႈၼေႃႈ။ ဢေႃႈ ဢမျၢတ်ႈၵေႃႈ မီးမိူင်းပိူၼ်ႈၼေႃႈ။ ဢၢႆႈသင်ၼႆႉ လုၵ်ႈၵဝ်ၼႆႉ ၵႂႃႇၵႃႉၵမ်းၼႆႉ ၵွႆလီၵွႆငၢမ်းၼႆ ႁွင်ႉထၢမ်တပႄး ႁိူၺ်း ဢၢႆႈၼႆႉ ဢၢႆႈၶဝ်ၼႆႉ။ ဢေႃႈ ယၢင်ႇၶႃႈ ပေႃႈလဵင်ႉႁဝ်း တီႈဢႃႇသႃႇသူၼႆႉ ၸူၼ်ၵၼ်ၵႂႃႇၵႃႉဝူဝ်းၵမ်းၼႆႉ မိူဝ်ႈၵႂႃႇဝူဝ်းပဵၼ်သၢႆပဵၼ်သၢႆ ၽိူဝ်ႇၶိုၼ်းမႃး မီးတူဝ်သူလၢႆလၢႆၵူၺ်း ၼႆလႃႇ။ ဢလူဝ်း မၼ်းလီဢၢမ်းၼႃႇၶႃႈ ပေႃႈလဵင်ႉ ၼႆႁိုဝ်။ မၼ်းဢဝ်ၵႂႃႇပၼ်ပူႇၸၢင်ႈသၢင်ႈ ၼၢႆးၸၢင်ႈသၢင်ႈမိူင်း ပေႃးဝႃႈပေႇသဵင်ႈ ပႆႇမႃးထၢမ်မၼ်း ႁဝ်းၼမ်လႆႈ ပေႃးၽူႈၽူႈ ႁဵတ်းဝႃႈ မေႃလုမ်းလႃးဝူဝ်းႁေၵွၼ်ႇ။ မၼ်းမီးလုၵ်ႈယိင်းဢၼ်သၢဝ်ဢႃႈ ၶိင်းၼၼ်ႉ မီးၽၢတ်ႇသူႇၼေႃႈယဝ်ႉ။ ၼေႃႈ ထုၵ်ႇၼီႈၸတ်းၵွၼ်ႇၵၼ်ၼေႃႈ။ ထုၵ်ႇၼီႈၸတ်းၵွၼ်ႇၵၼ်။ ႁဵတ်းၼႆဢႃႈ ၶိင်းသထေးၵေႃႈ ထၢင်ႇလုၵ်ႈၵေႃႈ ၵမ်းၼႆႉ ၶမ်ႈမႃး ဝွၼ်းဝႅၼ်ႉ လပ်းသိင်ႇမႃးယဝ်ႉလူးၼေႃႈ။ မၼ်းပႃးဝူၵ်ႇပႃး ဢၼ်ၼၼ်ႉ ၶိုၼ်ႈမိူဝ်းတီႈႁေႃၶမ်းၵမ်းၼႆႉ ၶိုၼ်ႈမိူဝ်းယဝ်ႉလူး။ ၽႅဝ်ၶိုၼ်းမႃးႁေ ၼေႃႈ ၼေႃႈ ၽႅဝ်ၶိုၼ်းမႃးႁႃႉ။ ၵႃႉမျၢတ်ႈၼႃႇႁႃႉ။ ဢေႃႈ ဢၼ်ၵႃႉမျၢတ်ႈၼၼ်ႉတႄႉ မီးၼႂ်းၸႂ်ႁဝ်းလီၶႃႈ။ ဢေႃႈ ၸဝ်ႈပၼ်မျၢတ်ႈၵေႃႈ မီးၼႂ်းၸႂ်ႁဝ်း၊ ၸဝ်ႈႁဝ်းပၼ်မျၢတ်ႈၵေႃႈ မီးၼႂ်းၸႂ်ႁဝ်းလီၶႃႈၼေႃႈ တႃႇႁေႃၼေႃႈ။ ၸဝ်ႈၵဝ်ႇၵေႃႈ သိုဝ်ႉၵေႃႈၶၢႆယူႇဝႃႈ မၼ်းၼႆႉၵေႃႈပၼ်မျၢတ်ႈ။ ဢေႃႈ မၼ်းမီးမဵဝ်းမၼ်းၶႃႈ။ ဢေႃႈ မီးမဵဝ်းႁႃႉ။ ၵႂႃႇၵႃႉမိူင်းလႂ်၊ ၵႂႃႇၵႃႉမိူင်း ၽဝပီႇၵျီးၶႃႈ။ ဢေႃႈ ဢုၵ်ႉၸႃႇၽၼ်ႇတႃႇ ငိုၼ်းၶမ်း လႆႈမႃးၼမ်ၼႃႇႁႃႉ။ ဢေႃႈ လႆႈမႃးၼမ်ၵေႃႈဢမ်ႇဝႃႈ လႆႈမႃးၵီႈၵေႃႈဢမ်ႇဝႃႈၶႃႈ။ ဢဝ်ၸဝ်ႈႁဝ်းပၼ်ဝႃႈၶႃႈယဝ်ႉ။ ဢီႈသင်ဢၼ်ၼႆႉ ၶၢႆၵေႃႈမႃးၶၢႆတေႃႇၵဝ် ၵႃႉမႃးၵႃႉတေႃႇၵဝ် သမ်ႉဢဝ်ၵဝ်ပၼ်ဝႃႈၼႆဢႃႈ။ ပႃးၵႂႃႇလၢႆတူဝ် ဝူဝ်း 500 ၶႃႈ။ ၶိုၼ်းမႃးလၢႆတူဝ် မႃးဢႆႈတူဝ်ဢႃႈ။ ၼေႃႈ လွင်ႈတႄႉ ငိုၼ်းၶမ်း ဢုၵ်ႉၸႃႇၽၼ်ႇတႃႇၼႆႉ ဢဝ်ၵႂႃႇၸိူဝ်းၼၼ်ႉ လႆႈမႃးႁၢင်ႈဢႃႈ။ ဢေႃႈ လႆႈမႃးႁၢင်ႈၶႃႈ။ လီဢၢမ်းတႄႉၼေႃႈ။ ပေႃးၵႂႃႇပဵၼ်သိုၵ်းပဵၼ်သူၼႆ ပၼ်လိၵ်ႈမႃးဝႆးဝႆး ႁွင်ႉဝႆးဝႆးၵေႃႈ လႆႈၵႂႃႇၸွႆႈၵေႃႈ မၼ်းၼႆႁိုဝ်။ မိူဝ်ႈလဵဝ်ၼႆႉ ၵႂႃႇဢမ်ႇသူၼ်ၼမ်မၢၼ်ႇႁႃႉ ပဵၼ်ႁိုဝ် ပိူၼ်ႈပႅတ်ႉပိူၼ်ႈလိင်ႇႁႃႉ။ ဢေႃႈ ဢမ်ႇပႅတ်ႉဢမ်ႇလိင်ႇႁၢင်ႈၶႃႈ။ ပိူၼ်ႈႁဵတ်းၸွမ်းတၢမ်ထမ်ႇမတႃႇ ယူႇယူႇတၢၼ်းတၢၼ်း ဢဝ်လီၶႃႈၼေႃႈ ၸဝ်ႈ။ ႁဵတ်းလႅပ်ႈမျၢတ်ႈဢႃႈ ႁဵတ်းလႅပ်ႈၼႆ ယင်းမႃးလႃႈ။ ဢေႃႈ မၼ်းမီးမဵဝ်းၶႃႈၼႆႉ လၢၵ်ႈဢွၵ်ႇမႃးယဝ်ႉ ၼႂ်းထူင်ၵၼ် ၼႆႁႃႉၼႆႉ ဝူၵ်ႈယၢင်ႇၼၼ်ႉ ၶီႈပႃႇသူမ်ႈဢႃႈ ၶီႈပႃႇၸွမ်ဢႃႈ။ ဢေႃႈ တင်းၶီႈတင်းတူဝ်ႁႃႉ။ ၵႃႈႁိုဝ်ၼၼ်ႉ ဢဝ်မႃးၵႃႈႁိုဝ်ၼၼ်ႉ။ ဢေႃႈ ဢၼ်ၶႃႈၶဝ် ဢၼ်ၶႃႈၶဝ် ၵႂႃႇသိုဝ်ႉဢဝ်ၼႆႉ လႆႈၼႆႉမႃးဝႆႉၶႃႈ။ ဝူဝ်း 500 လႆႈပၢႆ ဢလင်ႇၵႃႇ 1,234,567 ၼႆႉ ၵႂႃႇလႅၵ်ႈဢဝ်ၼႆႉဝႆႉၶႃႈ။ မၼ်းၸႂ်ႈမဵဝ်းၶီႈသထေး ႁဵတ်းသင်ပိူၼ်ႈပေႉဢွၵ်ႇမိူဝ်ႈၼၼ်ႉၼႃႇ။ လၵ်ႉၶဝ်ႈၵႂႃႇလႃႇ သုမ်းငိူဝ်ႈပိူၼ်ႈၼႃႇ။ ၸႂ်ႈမဵဝ်းမၼ်း။ ဢေႃႈ ၸႂ်ႈ ၸႂ်ႈ ၸႂ်ႈဝႃႈၶႃႈၼႃႇ ပေႃးၸႂ်ႈ ဢဝ်ၶႃႈ ဢဝ်ၶႃႈ။ ႁိူဝ်ႈၵဝ်သိုဝ်ႉဝႆႉၵွၼ်ႇၼႃႇ။ ဢေႃႈ ႁိုဝ် သိုဝ်ႉဢဝ်ၵွၼ်ႇၶႃႈ။ မၼ်းၸမ်ႉယဝ်ႉ မၼ်းထွၵ်ႇတူၺ်းလူး။ ဢေႃႈ ဢဝ်ၼမ်ႉသႂ်ႇၵွၵ်းၶမ်းမႃးလႄႈၸဝ်ႈ၊ ဢဝ်ၼမ်ႉသႂ်ႇၼႂ်းၵွၵ်းၶမ်းမႃး တမ်းလႄႈ ၶႃႈတေထွၵ်ႇပၼ်။ ၵမ်းၼႆႉ ၶုၼ်ႁေႃၶမ်းၵေႃႈ ဢဝ်ၼမ်ႉသႂ်ႇၼႂ်းၵွၵ်းၶမ်းမႃး သရတ်ႉ ပပ်ႉ ၼႆဝႃႇ။ ႁႃႁၢင်ၵႆႇ လိၵ်ႉလွၵ်ႉ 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 ႁဵတ်းၼႆ။ ဢီႈသင်ၼႆႉ ဢေႃႈ ပႃ ပႃ ဢေႃႈ ပႃၼႆႉ ပႃတႅပ်း ပႃတႅပ်းၸိူင်ႉႁိုဝ်၊ တႅပ်းႁူဝ် တႅပ်းႁၢင်ဢႃႈ တႅပ်းတိၼ်ဢႃႈ တႅပ်းမိုဝ်းဢႃႈ ပိူၼ်ႈဝႃႈၼၼ်လႄႈၶႃႈဝႃႈ ၶႃႈဢမ်ႇႁူႉၸၵ်းမဵဝ်းၶႃႈၸဝ်ႈ။ တႅပ်းႁၢင်တႄႉတႄႉ ပႃတႅပ်းတွင်းၼႆႉၶႃႈဝႃႈၼႆ၊ ပႃတႅပ်းတွင်း ပႃၶၢင်ႈလိူင်တႃလႅင်ၶႃႈဝႃႈ။ ဢေႃႈ ၵႃႈၼၼ်ႉ ၵႂႃႇသိုဝ်ႉမႃး တၢၼ်ႇၼၼ်ႉၼႃႇ သထေး မၼ်းၸၢင်ႈမီးပိူၼ်ႈ မၼ်းလီၵႂႃႇမႃး ႁိုဝ် ၵဝ်သိုဝ်ႉၵႂႃႇမႃး ႁတ်းဢေႃႈ မႃးၵေႃႈမႃးဢေႃႈ ပႃၸိူင်ႉၼႆ တေဝႃႈၵိၼ်ၵေႃႈ ဢမ်ႇၵိၼ်။ မၼ်းၸႂ်ႈၶႃႈၸဝ်ႈ ၶႃႈပႆႇမွၵ်ႇၶႅမ်ႉၶႃႈလူး မွၵ်ႇၶႅမ်ႉၶႅမ်ႉလႄႈ ဝႃႈၼၼ်ၼႆႁိုဝ် မၼ်းဢွၵ်ႇၶႃႈပဵၼ်ၵူၼ်းၶႃႈ။ ႁႃး ပဵၼ်ၵူၼ်းၼင်ႇဢီႈ ၵူၼ်းယိင်းဢိူဝ်ႈ မူႇလၢတ်ႈၵႃႈမူႇႁႃႉ ထူၼ်ႈယဝ်ႉၸဝ်ႈဢိူဝ်ႈ။ လၵ်းလႅမ်သုတ်းဢႃႈၼႃႈ။ ႁိူင်းဢွၵ်ႇၼႄတူၺ်းလူး ႁိူင်းဢွၵ်ႇၼႄတူၺ်းလူး။ ႁဝ်းၽူႈပဵၼ်ၸဝ်ႈ ၶႂ်ႈႁၼ်ၼႃႇၼႆႉ။ ၶိုၼ်းလီ ယၢၼ်သေလႃးလႃးၵေႃႈ ဢွၵ်ႇမႃးၼႄပၼ် တၢၼ်ႇႁေႃၶမ်း ငမ်းလုမ်ႈလႃႈ ငမ်းလုမ်ႈဝဵင်းလွႃး ၵေႃႈၸဝ်ႈၶမ်းပရႃႇၼသီႇ။ ဢွၵ်ႇလႄႈၸဝ်ႈ ဢွၵ်ႇလႄႈၸဝ်ႈ ဝႃႈၵႃႈပႃတႅပ်းတဝ်ႈ ဢွၵ်ႇလႄႈၸဝ်ႈ ပႃတႅပ်းတဝ်ႈၼေႃႈ။ ႁဝ်းဢွၵ်ႇပျႃးဝူင်းၵႅၼ်ႇ ၸဝ်ႈသႅင်ၸီႇ ပႃၼင်ႈၼိူဝ်မိူင်းယဝ်ႉ။ ဢွၵ်ႇလႄႈ ဢွၵ်ႇလႄႈ ဝႃႈၵႃႈၶမ်းၸႂ်ငႄႈ သႅင်ဢီႈၼၢင်းသွႆးၶမ်းပႃဢိူဝ်ႈ။ ၶႅၼ်းၼႃႇ တေႃႇဢွၵ်ႇသေၵမ်းတႃႉ ၼႄပၼ်ႁေႃၶမ်း ၵေႃႈၵႅၼ်ႇလႅင်းတႃလႆႈၸႅင်ႈ။ ဢၼ်ၵဝ်သိုဝ်ႉမႃးၼၼ်ႉ ယူႇမၼ်းၸဝ်ႈပၼ်မျၢတ်ႈၵဝ်ထႅင်ႈ။ ဢမ်ႇၼၼ်ၵေႃႈ ယူႇသမ်ႉပၼ်သီႇတူပ်ႉ ႁႃႈတူပ်ႉ ႁႃႈတူပ်ႉ ယူႇၸၢင်ႈလႆႈထႅင်ႈလႄႈဝႃႈ။ မၼ်းဝႃႈတႄႉ မၢတ်ႈၼိုင်ႈၵေႃႈဢမ်ႇဢဝ်ဝႃႈ ပေႃးၼၢင်းၵဝ်ဢွၵ်ႇမႃး ယူႇမၼ်းၶႂ်ႈပၼ်ၼမ်ပူၼ်ႉဢႃးလႃး မလေးမလႃး။ ပေႃးမၼ်းပဵၼ်ၼႆတႄႉ ဢွၵ်ႇလႄႈၶမ်းဢိူဝ်ႈ ဢွၵ်ႇလႄႈၶမ်း ပွမ်ႇဢွၵ်ႇသွင်ႇၸိင်ႇၺႃႇ ၼၢင်းယွတ်ႈတႅပ်းတွင်း မွင်လႄႈပဵၼ်ၵူၼ်း ၼူၼ်ၼူႉဢွင်ႇယွင်ႈ ပႃႇယွတ်ႈတႅပ်းတွင်း မွင်လႄႈပဵၼ်မႃး ပျႃးၼႄၸဝ်ႈႁေႃၸၢင်ႉၼၼ်ႉလႃႈ ပျႃးၼႄၸဝ်ႈႁေႃၵႂၢင်ႈၼၼ်ႉလႃႈ။ ဢွၵ်ႇလႄႈ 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 ၵေႃႈၵၼ်ဢွၵ်ႇမႃး ဢွၵ်ႇႁႂ်ႈလႄႈ မူၼ်ႉဢွၵ်ႇမႃးလူး မူၼ်ႉဢွၵ်ႇမႃး ၼင်ႈၶုၵ်းၶဝ်ယွင်ႈ လူး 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 ဢေႈ ၼေႃႈ တၢၼ်ႇၼႆႉတႄႉ ပီႈၸႂ်တႄႉမႂ်း ၶိင်းသထေး ၼၢင်းဢိူၺ်း တွင်းမေႃလၢတ်ႈၵႂၢမ်းၵေႃႉၼိုင်ႈ ၼေႃႈ ၼေႃႈ မေႃဢေႃႈ လူး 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 ယႃႉတႄႉမႂ်း ယႃႉတႄႉမႂ်း ဢေႃႈ ၼေႃႈ သမ်ႉမေႃလၢတ်ႈၵႂၢမ်းၵူၼ်းၼိုင်ႈၵွၼ်ႇမႂ်း သထေးဢႃႈ ၼေႃႈ ၼေႃႈ ၼႆႉၶႃႈၸဝ်ႈ ၸဝ်ႈမိူဝ်း ၸဝ်ႈမိူဝ်း ၸဝ်ႈၸဵဝ်းမိူဝ်းဢိၼ်ႇ မိူဝ်ႈၽုၵ်ႈ ၸွင်ႇၵႆႈလူင်း ၸွင်ႇၵႆႈမႃးလူင်းလၢႆးမိုဝ်းဢဝ်ၵၢင်လႃႈ ၶမ်းၼႆႉ ၸဝ်ႈၸဵဝ်းမိူဝ်းဢိၼ်ႇဝႃႈၼႆ ၽူႈဢၵျွင်းဢယၢင်ႇဢႃႈ ၸဝ်ႈၵဝ်ႇၸဵဝ်းမိူဝ်းဢိၼ်ႇလႃႈ ၶမ်းၼႆႉ ဝႆႉသထေးၵေႃႈ ၼၼ်ႉၼႆႉ ဝႃႈၼၼ်ၼႆလႄႈ သထေးၵေႃႈ ပွၵ်ႈၶိုၼ်းယူႇၼေႃႈ ၵေႃႈၼႆ ၸဝ်ႈႁေႃၶမ်းၵေႃႈ ထၢမ်ၵၼ်မႃးၼေႃႈ ဢေႃႈ ၼၢင်းပႃတႅပ်းတွင်းဢိူၺ်း ၵႅမ်ႈၶွင်ႁၢင်ႈလႅင်ဝႆႉၸွင်ႁွင်ႈ ၵေႃႈဢမ်ႇတွၼ်ႉႁၼ်ၼႆ ပွၵ်ႈၼႂ်းတႃ ႁဵတ်းသင်ပႃလႆႈသမ်ႉမႃးတႅၵ်ႇပဵၼ်ၵူၼ်းၼၼ်ႉ ၸိုၼ်ႈၶၢဝ်ၼူၼ်း လုၵ်ႉမႃးလုၵ်ႉမိူင်းလႂ်တဝ်ႈသူႇ မိူဝ်ႈတႄႇၸႃႉမႃးၵိူတ်ႇဝၢင်းၸမ်ပူႇ ပဵၼ်ၸိူဝ်ႉၶိူဝ်းသင်တႄႉတႄႉ ၼၢင်းပႃတႅပ်းတွင်းဢိူၺ်း လၢတ်ႈပၼ်ပီႈႁေႃၶမ်းမၼ်းလူး ၼေႃႈၼေႃႈ ၶႃႈၼၢင်းၼႆႉ ပဵၼ်ၵူၼ်းတႅၼ်းၼီႈဢေႃႈ၊ လုၵ်ႉမိူင်းၽီတုၵ်ႉသီႇတႃႇသေလႄႈ လူင်းမႃးပဵၼ်ပႃတႅပ်း ယူႇၼႂ်းမိူင်းပဝပေႇၵျီးဢေႃႈ။ မႃးတႅၼ်းၼီႈပၼ်ပေႃႈမႄႈသၢင်ႈသၵ်ႉႁဝ်းၶႃႈဢေႃႈ။ မိူဝ်ႈၸၢတ်ႈၵွၼ်ႇၼၼ်ႉတႄႉ ႁဝ်းၶႃႈၼႆႉ ထူပ်းပၼ်သႃႇသၼႃႇ တီႈမိူင်းဢၼေႃးမတသီႇပုၼ်ႉဢေႃႈ။ ႁဝ်းၶႃႈၵူႈလူႇၵူႈတၢၼ်း တိၵ်းတိၵ်းလႄႈ မီးဢၼ်တႅၼ်းလႄႈ ၸွင်ႇဝႃႈၶႃႈၽူဝ်မေး ႁႂ်ႈၶိုၼ်းတုၵ်ႉၶလႄႈ ၵေႃႈမႆႈမႃးတႅၼ်းပၼ်ၼီႈသွင်ၶႃ ၶိုၼ်းမၢၵ်ႈမီးလီပဵၼ်ယဝ်ႉၼႆၶႃႈၼေႃႈ။ ဢလေႃး ဢလေႃး ဢလေႃးၼေႃႈ။ ပဵၼ်သင် ဢမ်ႇပဵၼ်သင် ၼၢင်းပႃတႅပ်းတွင်းဢိူၺ်း။ လွႆးလွႆးၵေႃႈ ႁဝ်းတေတႅၼ်းၸွႆႈသူၽွင်ႈၵႂႃႇ ဢမ်ႇပဵၼ်သင်သေ ၸူမ်းယဝ်ႉ။ ၵူၺ်းၵႃႈ သူပဵၼ်ႁၢင်ႉဢႃႈ သူပဵၼ်သၢဝ်ဢႃႈ သူပဵၼ်မၢႆႈဢႃႈ သူပဵၼ်မႄႈႁိူၼ်းဢႃႈ သူလၢတ်ႈပၼ်ႁဝ်းသိုဝ်ႈသိုဝ်ႈလႃႈ။ ႁဝ်းၼႆႉပဵၼ်ႁေႃၶမ်း ၵူဝ်လႆႈၽိတ်း ဢမူႉဢယႃႇ ဝႃႈပဵၼ်သၢဝ်ၸႅတ်ႈၸႅတ်ႈဝႃႈ တိုၼ်းပႆႇမီးၸူႉမီးၸူဝ်း တိုၼ်းပႆႇမီးၸဝ်ႈမီးၽူဝ်ၶႃႈ။ တိုၼ်းပဵၼ်တူဝ်လွတ်ႈ တူဝ်လွတ်ႈၼမ်ႉၶမ်းလွတ်ႈသဝ် ႁဝ်းၶႃႈတိုၼ်းပႆႇမီးၵေႃႉႁၵ်ႉၵေႃႉပႅင်းၶႃႈ ပီႈၶုၼ်ႁေႃၶမ်းဢိူၺ်း။ လႄႈပဵၼ်ႁဝ်းၼႄႇ ပေႃးၼၼ် ပဵၼ်ႁဝ်းၼႄႇ ပေႃးၼၼ် ၸူမ်းယဝ်ႉ။ ၸူမ်းယဝ်ႉ ၵူဝ်တူဝ်ၵူဝ်ၼူၼ်း ပႃႇသင်ႇလွၵ်ႇၶၢပ်ႇ သမ်ႉမႃးလႆႈပဵၼ်ၵူၼ်း ပုင်ႇမၢၼ်ႇဝႃႈမၢၼ်ႇ ယၵ်ႉတူၺ်းၼႃႈဢွၼ်ႇ ၶႃႈပႄႉယၢင်းႁၢၼ် လိူဝ်သၼ်တွၼ်းယဝ်ႉ။ ပေႃးမၼ်းပဵၼ်ၼႆတႄႉ ၼၢင်းပုင်ႇၼႃးၼၼ်ႉတႄႉ ႁဝ်းၵႅၼ်ႇဝႆႉၵႆၵႆယဝ်ႉ။ ၵမ်းမၼ်းၼႆႉ ႁၵ်ႉသေၼၢင်းပႃတႅပ်းတွင်း မၢၵ်ႇတႆလႆလဵၼ်ႈလဵၼ်ႈၵေႃႈယဝ်ႉ။ ဢၼ်ၼၼ်ႉ ၵမ်းၼႆႉတႄႉ ၼၢင်းပုင်ႇၼႃးၶဝ်တႄႉ ႁဝ်းတိုၼ်းၵႂႃႇငွၵ်ႈၵႂႃႇငႅၼ်း တိုၼ်းၵႂႃႇလွမ်တူၺ်း ၵမ်းၼႆႉတႄႉၼေႃႈ။ ႁဝ်းဝႆႉပလီႇသွင်ၶဝ် ပီႈၼွင်ႉႁၵ်ႉၵၼ်ပႅင်းၵၼ် ပေႃးၵၢင်ဝၼ်းမႃး သူယူႇၼႂ်းၶၢပ်ႈပၢႆ ပေႃးၵၢင်ၶမ်ႈမႃး ဢွၵ်ႇမႃးယူႇမႃးပွင်း ပီႈၼႆႉၵေႃႈ မၼ်းတေပျေႃႇ ပေႃးၵႃႈမိူင်းၵူၼ်းၼေႃႈ ၼၢင်းဢိူၺ်း ပီႈ တၢင်းပျေႃႇတၢင်းသိူဝ်းၼေႃႈ ပီႈၼွင်ႉ တီႈႁႃတီႈဝႃႈ ပေႃးဢမ်ႇမီး ႁႃတီႈမီး ပေႃးဢမ်ႇလႆႈ ၼၢင်းဢိူၺ်း ၼႆလႄႈ ၵႄႈၼႃႇၼေႃႈ ၵမ်းၼႆႉၼေႃႈ။ ပေႃးၶမ်ႈမႃးယဝ်ႉၼႆၵေႃႈ ၼၢင်းပႃဢွၼ်ႇၵေႃႈ ဢွၵ်ႇမႃးၼေႃႈ။ ပေႃးလိုၵ်ႉလိုၼ်းၶိုၼ်းဝၢႆးမႃးၼႆၵေႃႈ ၼၢင်းပႃဢွၵ်ႇမႃး ၸဝ်ႈႁေႃၶမ်း ပေႃးၼၢၼ်းဢွၵ်ႇမႃး ၸဝ်ႈႁေႃၶမ်းၵေႃႈ ႁွင်ႉၼႆ လိုၵ်ႉလိုၼ်းၶိုၼ်းဝၢႆး ၼႆဝႆႉၸိင်ႇၸွင်ႇ လီလႆႈၶၢင်ႈသွင်လုၵ်ႈၶၢၼ်းယဝ်ႉ။ ယႃႇပေၼၢၼ်းသေၵမ်း ပီႈဢေႃႈၶမ်း ၸႂ်ထိုင်ၼႃႇၼႃႇဝႃႈ။ ဢွၵ်ႇမႃးလႄႈ ၼၢင်းၼွင်ႉဢိူၺ်းပီႈ ဢွၵ်ႇမႃးလႄႈ ၼၢင်းၼွင်ႉဢိူၺ်းပီႈ ၸွႆႈႁူၼ်တႅမ်ႈမိတ်ႈသႃႇၶႅၼ်း တေႃႇမႃးဝႆး မႃးဝႆး မႃးလႄႈ ၼၢင်းပႃတႅပ်းတွင်း မွင်းသူဢွၵ်ႇၶၢပ်ႈသူၼႆ ၼႆ ၵမ်းၼႆႉ ႁဵတ်းၼၼ်တိၵ်းတိၵ်း ၵမ်းၼႆႉ ၶမ်ႈယဝ်ႉၶမ်ႈ ဝၼ်းယဝ်ႉဝၼ်း လိူၼ် လႆႈမႃး လိူၼ်ယဝ်ႉလိူၼ်ၼၼ်ႉၼေႃႈ ႁဵတ်းဝတ်ႉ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  လႆႈ 3 လိူၼ် လႆႈ 4 လိူၼ် လႆႈ 5 လိူၼ်မႃး ၵမ်းၼႆႉ ၼၢင်းပုင်ႇၼႃးၼႆႉ မွင်းမိူဝ်ႈလႂ်ၵေႃႈ ၶုၼ်ႁေႃၶမ်းၵႂႃႇႁႃမၼ်း၊ မွင်းမိူဝ်ႈလႂ်ၵေႃႈ မႃးၵႂႃႇႁႃမၼ်းၼႃႇ။ မိူဝ်ႈၵူႈပွၵ်ႈၵူႈၽဝ်ႇတႄႉ 1 လိူၼ်တႄႉ တီႈၵေႇတိုၼ်းၼမ်ႁမ်ႉဝႃႈ သၢမ်သီႇပွၵ်ႈ ၵႆႉၵႂႃႇႁဵတ်းၵေႃႉမၼ်းၼၢင်းၼၼ်ႉၼႃႇ၊ 1 လိူၼ်သၢမ်သီႇပွၵ်ႈ ၵႆႉၵႂႃႇႁႃမၼ်းၼၢင်းဢေႃႈ။ ပေႃးၵႂႃႇၽႅဝ်ႁူဝ်ၶမ်ႈၵေႃႈ မိူဝ်ႈလႅင်းမႃး ၸင်ႇၵွႆႈမႃးၼႆ ၵႆႉၵႂႃႇၼွၼ်းသုတ်းၶိုၼ်းသုတ်းလႅင်းၶွင်ၵဝ် ဢွၼ်တၢင်းႁဵတ်းၼႆ။ ပေႃးဝႃႈၼၢင်းပႃၼႆႉ မႃးယဝ်ႉၼႆ ၼၢင်းပုင်ႇၼႃးၼႆႉတႄႉ တိုၼ်းလႆႈႁၼ်ၸဝ်ႈၶမ်းႁဵတ်းပွၵ်ႈ ၵိၼ်လၢႆၼွၼ်းပဝ်ႇယဝ်ႉ။ မဵဝ်းၸဝ်ႈမဵဝ်းၶုၼ်ဢၼ်ဝႃႈၼႆႉ ပေႃးဝႃႈတူဝ်ဢမ်ႇသႃႇ ယေႃးၵႃႇမီးၼႂ်းတွင်ႉၼႂ်းသႆႈၼႂ်းပုမ်မၼ်းၼႆႉတႄႉ ၵမ်းၼႆႉ ၵႆႉဢဝ်ၽႃႈၵၢင်ႈလႅင်ၼႆႉ ၵၢင်ႈဝႆႉၽၵ်းတူလူး။ ပေႃးဝႃႈတူဝ်သႃႇ ၸိုၼ်ႈၸိုၼ်ႈသႅတ်ႇၶႅၼ်းမႃး မီးယေႃးၵႃႇသင်ယဝ်ႉၼႆ ဢဝ်ၽႃႈၵၢင်ႈၶၢဝ်ၼႆႉ မႃးၵၢင်ႈဝႆႉလူး။ ယေႃး ၵမ်းၼႆႉ ၼၢင်းပုင်ႇၼႃးၼႆႉ ပဵၼ်သင်ယဝ်ႉၼႆၼေႃႈ။ ယေႃးၵႃႇၽျႃႇထိ မီးသင်ယဝ်ႉ ပဵၼ်ဢၼ်သႃႇယႃႇသႃႇသိူဝ်းၵူႈမဵဝ်းၼႆၵေႃႈ ဢဝ်ၽႃႈၵၢင်ႈၶၢဝ်မႃးၵၢင်ႈဝႆႉ။ ၶုၼ်ႁေႃၶမ်းၵႂႃႇႁႃ ၸႂ်လမ်ၼႃႇ ၵၢင်ႈသီႇႁႃႈထၢပ်ႈၵေႃႈဢမ်ႇၵႂႃႇႁႃ ၵၢင်ႈၸဵတ်းပႅတ်ႇထၢပ်ႈၵေႃႈဢမ်ႇၵႂႃႇႁႃ ၸႂ်လမ်ၼႃႇ ဢဝ်တိုၼ်းပေႉသဵင်ႈသဵင်ႈၵေႃႈ ၶႅၼ်းၵႂႃႇႁႃ မၢင်လႄႈ 5 လိူၼ်ၼေႃႈ ၶႂၢင်ႉဢဝ်ၼွင်ႉၵၢင်မႃးၼႃႇ ၵမ်းၼႆႉ ၼွင်ႉဢိူၺ်းပီႈ ၼွင်ႉဢိူၺ်းပီႈ။ ဢေႃႈ ဢီႈသင်ၶႃႈ ၸဝ်ႈပီႈၼၢင်း။ မိူဝ်ႈလဵဝ်ၼႆႉ ၵဝ်ၼႆႉ ပဵၼ်မေးၸဝ်ႈႁေႃၶမ်း ပဵၼ်မေးလၢႆလၢႆ ၵွႆးယူႇၵွႆးဢၢႆပိူၼ်ႈၼႃႇမႃး။ မႃးၵၢႆၵဝ်ႁေပေႃး ဢမ်ႇမႃးငွၵ်ႈ ဢမ်ႇမႃးငႅၼ်ႈ ၵႅၼ်ႇၶဝ်ႈၽၵ်းတူ ဢမ်ႇမႃးလူ ဢမ်ႇမႃးတူၺ်း မၼ်းဢီႈသင်ၼႆ မၼ်းဢီႈၼႆဢႃႈ၊ မၼ်းမီးလွင်ႈ မၼ်းမီးတၢင်း မိူဝ်းၼႃႈ ဢမ်ႇငွႆးတူၺ်းလီလီဢႃႈ။ မၼ်းမီးၸူႉ မၼ်းမီးၸူဝ်းထႅင်ႈယဝ်ႉယဝ်ႉ။ ဢေႃႈ ၶႃႈၵေႃႈဢမ်ႇလႆႈငွႆးတူၺ်း ပွၵ်ႈၶႃႈ ၸဝ်ႈပီႈၼၢင်းဢိူၺ်း တူၺ်းလူး။ ပေႃးမၼ်းမီးတႄႉ မၼ်းမႃးယူႇ 1 လိူၼ်သၢမ်သီႇၶိုၼ်း ၼႆႉမၼ်းတိုၼ်းမႃးၼႆ မဵဝ်းဢမ်ႇၸႂ်ႈမေႃႈ။ ဢလူဝ်း ၸဝ်ႈလမ်ၼႃႇၵဝ် မႃးၵွင်ႉမႃးၵၢႆ ပေႃးၼၼ် ၵူၼ်းတၢႆၼႆႉ ၸဝ်ႈလမ်ၼႃႇ ၵႆႉမႃးၵေႃႈဢၢႆပိူၼ်ႈ ဢမ်ႇၵႆႉမႃးၵေႃႈဢၢႆပိူၼ်ႈ။ ယူႇၵၢၼ်ထမ်ႇမတႃႇ လေႃးၵသင်ႇၶႃႇရတြႃး ဢၼ်ၼႆႉ မႃးတူၺ်းလီလီၼႃႇ။ ပေႃးဝႃႈ မႁၼ်ႇတၶျႃႇတႃႇၼ မႃးဝႃႈ ဝႃႈၵေႃႈဝႆးဝႆး ႁဝ်းပီႈၼွင်ႉ တၼ်းႁိုဝ်ၵေႃႈႁဵတ်း တၼ်းပွင်ႁိုဝ်ၵေႃႈပွင် တၼ်းၶိုၼ်ႁိုဝ်ၵေႃႈၶိုၼ်မူတ်း။ ဢေႃႈ ဢမ်ႇပဵၼ်ၶႃႈ ပီႈၼၢင်းဢိူၺ်း ၶႃႈတေတူၺ်းၶႃႈ ၵမ်းၼႆႉၼႃႇ။ တူၺ်း ၵမ်းၼႆႉ မၼ်းတေတူၺ်းတႄႉၼေႃႈ။ ၼႆတႄႉ မႃးၸီႉႁူးၽႃဝႆႉ ထုၵ်ႇမၢၵ်ႇတၢင်းသွင်ႁူၺ်ႇၼေႃႈ။ ၸီႉႁူးၽႃ တႃႇတေငွႆးတူၺ်း ၸဝ်ႈႁေႃၶမ်း လႄႈ လုၵ်ႉၵၼ်ၼႃႇမႆႈ လိုၵ်ႉမႃးယဝ်ႉ လိုၵ်ႉမႃးယဝ်ႉ မၼ်းၵေႃႈ ႁဵတ်းၵႅင်ႈၵၢၼ်ၼွၼ်း ၵၢၼ်ၼွၼ်းထပ်းတႂ်ႈပုၼ်ႉၼႆ။ ၵမ်းၼႆႉ ၶုၼ်ႁေႃၶမ်းၵေႃႈ ၵိုတ်းထၢင်ႇဝႃႈ ပိူၼ်ႈၼွၼ်းသဵင်ႈၼၼ်ႉၼႃႇၵႃႈ၊ ၵိုတ်းထၢင်ႇဝႃႈ ပိူၼ်ႈၼွၼ်းသဵင်ႈၼၼ်ႉၼႃႇၵႃႈ။ မၼ်းၸႂ်ႈႁိုဝ်လူး။ ၶုၼ်ႁေႃၶမ်းၵေႃႈ ႁွင်ႉၼၢင်းပႃဢွၵ်ႇမႃး။ ဝႃႈၵႃႈ တူဝ်ၵူမ်ႈသေ ၸွႆႈသႅင်ဢေႇ မိတ်ႉသႃႇ ဢွၵ်ႇမႃးလႄႈ ၶမ်းၼွင်ႉႁိူဝ်ႈပီႈ၊ ဢွၵ်ႇမႃးလႄႈ ၶမ်းၼွင်ႉႁိူဝ်ႈပီႈ၊ ပီႈသူႁၵ်ႉၼႃႇ ၼႃႇႁိုဝ်တွၼ်းတၵ်းလိုမ်း။ ဝႃႈၵႃႈ ၸွႆႈႁွၼ်ႇတႅမ်ႈ မိတ်ႉသႃႇၼၢင်းပႃဢိူၺ်း။ မႃးဝႆးဝႆးလႄႈ ပီႈၸိုင်ၶႂ်ႈၼူမ်ၶႂ်ႈဢိၵ်ႇ တင်းတႃမၢႆၵႅမ် ၶမ်းၼၢင်းပီႈဢိူၺ်းၸဝ်ႈ။ ဢွၵ်ႇမႃးလႄႈၼၢင်းဢိူၺ်း ဢွၵ်ႇမႃးလႄႈပီႈ ႁဵတ်းၼႆ မၼ်းၵေႃႈ ပိုတ်ႇတူၺ်းလူးၼေႃႈ ဢဝ်တႃမႄႈႁူႉပိုတ်ႇတူၺ်းယူႇ။ ၵမ်းၼႆႉ ႁွင်ႉၼိုတ်ႉ လူဝ်ႇပပ်ႉၼၼ်ႉ ၵၢင်ဝၼ်းဢွၵ်ႇမႃးႁူႉလွႆယဝ်ႉလူး။ ဝႃႈႁၼ်ဢေႃႈ ၵမ်းၼႆႉၵေႃႈ ဢေႃႈ ၵျွင်းဝႃႈ ပႃတူဝ်ၼၼ်ႉ မႃးပဵၼ်ၵူၼ်းၼႆလႄႈ ဢွၵ်ႇမႃးမူၼ်ႈၸွမ်းၸဝ်ႈႁေႃၶမ်း ပီႈၶူၺ်ႁဝ်းၼႆႉဝႃႈ။ ယူႇလၢႆဝႃႈ ပီႈၼၢင်းႁဝ်း သမ်ႉပေႃးဢမ်ႇႁၼ်ၼႆ ပွၵ်ႈဢၼ်ဝႃႈၼႆႉ ၵွပ်ႈပိူဝ်ႈၼႆဢႃႈ ၵွပ်ႈပိူဝ်ႈၼႆ။ ဢလူဝ်း ပိူၼ်ႈလဝ်ႈတႄႉလူးဢႃႈ ပိူၼ်ႈလဝ်ႈတႄႉလူးဢႃႈ။ ႁဝ်းၼႆႉ သႃႇသႃႇလမ်လမ်လူး တေဝႃႈမူၼ်ႈၵေႃႈ ထုၵ်ႇၼမ် ဢဝ်သမ်ႉမႃးမူၼ်ႈသူဢႃႈ။ ပိူၼ်ႈလႆႈၼႃႇ ၵူဝ်တိုၼ်းၶၢဝ်မႃး ႁၢင်ႈလီၵႂၢႆးလူး တူဝ်ၵူမ်တိုတ်ႉတွႆႇၼွႆႉ ၸဝ်ႈပေႃးမီးငဝ်းလဝ်ႈ လဝ်ႈပေႃးတၼ်းလိူၼ် တွႆႇ ဢလူဝ်း ၸဝ်ႈဢိူၺ်း ႁၼ်ႁူႉလူး တင်းၶုၼ်ႁေႃၶမ်းလႄႈ တင်းၼၢင်းပႃတႅပ်းတွင်းၼေႃႈ ပိူၼ်ႈၸူႇပိူၼ်ႈႁၵ်ႉပိူၼ်ႈပႅင်းၵၼ် ၸိူင်ႉမႃးႁၼ်ႁူႉၵမ်းၼႆႉ ဢီႈၼႆႉ ၶွႆၼႃႇၵၢင် ယွႆႈတူၵ်း ယွႆႈတူၵ်း ယွႆႈတူၵ်းဢၼ်ၼႆႉ ဢဝ်ၵၢင်ယွႆႈတူၵ်းဢႃႈ ဢူၵ်းမႃး လူဝ်ႇမွၵ်ႇႁူဝ်ၸႂ် တွတ်ႇပလိုၵ်ႉပလိုၵ်ႉၼႃႇ။ သမ်ႉပေႃးတေႁူဝ်ၸႂ်ဝႃႈ ယႃႇတွတ်ႇႁႅင်းၸဝ်ႈ ယႃႇတွတ်ႇႁႅင်းၸဝ်ႈ ၵူဝ်ပိူၼ်ႈယိၼ်းၼႃႇ ႁူဝ် တူၺ်းတၢင်းၶိုၼ်း မၼ်းၵေႃႈတူင်ႉၼိုင်ဢိတ်းဝႃႈ ၽိူဝ်ႇမိူဝ်းႁႃလႅင်းမႃး ၵမ်းၼႆႉ ၶွင်ၼၢင်းပႃသမ်ႉဝႃႈၼေႃႈ ဝႃႈတႄႉ ၶုၼ်လူင်ဢေႃႈ တီႈၸဝ်ႈငၢမ်းမိူင်းပလႃႇ ၶႃႈတေၶဝ်ႈၶၢပ်ႈၶႃႈတႄႉ ၼႃႇဝႃႈ မၢၼ်ႇယႃႇပႃႇၸွႆႈတႅပ်းတွင်းယဝ်ႉ။ မိူင်းၸဝ်ႈၸမ်ပၢင်ႇလႅင်သႂ်ယဝ်ႉ ၶႃႈၼၢင်းတေမိူဝ်းၶဝ်ႈၼႂ်းပႃႇ သဝ်းသေၵွၵ်းငႃးၶမ်း ၶိင်ႇငူဝ်ႇၼႂ်တီႈလႃႈမႃးယဝ်ႉ။ ႁဝ်းၶႃႈတေမိူဝ်းၶဝ်ႈၶၢပ်ႈပႃႇဢွၼ်ႇၵၼ်ၼႃႇ ပီႈၶုၼ်ဢိူၺ်း။ ၶဝ်ႈလႄႈပီႈ ၶဝ်ႈလႄႈပီႈ။ ပေႃးၼၼ် ၶဝ်ၵေႃႈ ပိူၼ်ႈႁၼ် ပေႃးၵႆႇၶၼ်မႃးၵေႃႈ မိူင်းလႅင်းပႆႇႁႄႉဝႃႈၼႆလႄႈ ၵမ်းၼႆႉၵေႃႈ ၼၢင်းၵေႃႈ မူၼ်ႉၶဝ်ႈ မူၼ်ႉၶဝ်ႈပၢင်လပ်းသိင်ႇဢႃႈ လပ်းသိင်ႇၵႂႃႇ လပ်းသိင်ႇၵႂႃႇ ပွင်ၸူမ်သဵင်ၵေႃႈ လပ်းၽပ်းလဵဝ် လပ်းသိင်ႇၵႂႃႇ ၵမ်းၼၼ်ႉၼေႃႈ။ ၶုၼ်ႁေႃၶမ်းၵေႃႈ ၼႅတ်ႈလပ်း သဵင်ၶုၼ် ၶွတ်ႇ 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 ၼႆဝႃႈ။ ၼၼ်ႉၸႂ်လမ်ၼႃႇ ဢဝ်လူးၼေႃႈ။ ၵမ်းၼႆႉ ၼၢင်းပႃႁၢႆယဝ်ႉ ၶုၼ်ႁေႃၶမ်းဢိူၺ်း သမ်ႉလပ်းတၢႆၶူၼ်ဝႆႉ ၶွတ်ႇၶွတ်ႇ လႆႈပဵၼ် 5 လိူၼ် မိူဝ်းၵွတ်ႇပၼ်ပီႈၼၢင်းႁဝ်း။ ၵျွင်းဢမေႇသေ ပႃဢွၼ်ႇၸွႆႈၼင်ႇဝႃႈလႄႈ မႃးၵွတ်ႇတႅင်းသွင် ၸွင်ႇဝႃႈပီႈၼၢင်းၵႅၼ်ႇတူၵ်းမွင်ဢမ်ႇၶေႃး။ ဢလူဝ်း ႁၼ်ၼေႃႈ ၵမ်းၼႆႉ ႁၼ်ၼေႃႈ ႁၼ်ၼေႃႈ။ ပေႃးမိူင်းလႅင်းမႃးလီငၢမ်းငၢမ်း ၶုၼ်မိူဝ်းပီႈၼၢင်းၶဝ် ပီႈၼၢင်း ပီႈၼၢင်း ဢီႈသင်ဢႃႈပီႈ ႁၼ်ယဝ်ႉဢႃႈ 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 ဢီႈသင်ဢႃႈပီႈ ပႃတႅပ်းယႃႉယိူၼ်ဝႃႈ ဢီႈသင်ဢႃႈ ပႃတႅပ်းယႃႉယိူၼ်ဝႃႈ ပဵၼ်ပႃတႄႉတႄႉဢႃႈ ဢွၵ်ႇမႃးၸၢင်ႈပဵၼ်ၵူၼ်းဢိူဝ်ႈ ပီႈၼၢင်းဢိူၺ်း ဢွၵ်ႇမႃးၸၢင်ႈပဵၼ်ၵူၼ်းဢိူဝ်ႈ။ ဢလူဝ်း ပီႈၼၢင်းၶႂ်ႈႁူႉ ၶႃၼွၼ်းၵွတ်ႇၼွၼ်းၸုပ်ႇ ၼွၼ်းၵွတ်ႇၼွၼ်းၵဵဝ်ႇၵၼ်ၼႆႉတႄႉ ၸၢင်ႈၶႂ်ႈႁဵတ်းဢႃႈ။ ၵမ်းၼႆႉ ပေႃးဢွၵ်ႇမႃးပဵၼ်ၵူၼ်း ပေႃးၶဝ်ႈၵႂႃႇၵေႃႈ ပဵၼ်ပႃႁႂ်ႈဢိူဝ်ႈ ပီႈၼၢင်းဢိူၺ်း။ ဢလူဝ်း မီးၵႃႈလႂ်ၼၼ်ႉၼႃႇ မၼ်းဢဝ်သႂ်ႇၼႂ်းၵွၵ်းၶမ်း ဢဝ်တမ်းဝႆႉႁိမ်းၵုင်ႇမၼ်းသေသေဢိူဝ်ႈ။ ဢေႃႈ ႁႃႉ ၼေႃႈ ပေႃးမၼ်းမီးႁေႃပေႃးၼႆ ႁဝ်းပီႈၼွင်ႉလူႇၵျၢမ်ႇၺၢၼ်ႇ ဢဝ်ပိင်ႈၵိၼ်ပႅတ်ႈ ပႃတူဝ်ၼၼ်ႉ။ မိူဝ်ႈလဵဝ် တွင်းမီးႁေႃ ဢေႃႈ မီးၶႃႈ မိူဝ်ႈၼႆႉ လူင်းလဵၼ်ႈသူၼ်မွၵ်ႇဢေႃႈ။ ပေႃးလူင်းလဵၼ်ႈသူၼ်မွၵ်ႇ မႅၼ်ႈဢႃႈမႂ်း မႅၼ်ႈဢႃႈ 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 ၵႂႃႇလႄႈပီႈ ၵႂႃႇလႄႈပီႈ ၵႂႃႇမိူဝ်းဢဝ်မႃး ႁဝ်းပီႈၼွင်ႉသႃႇၵိၼ်ႁေ မၢင်ပႃသႃႇၵႂႃႇ တူင်ႇလဵၵ်ႉၵေႃႈ သႂ်ႇမီႇသႂ်ႇၵိင်းၼမ်ၼမ်ဢဝ်ၵႂႃႇ။ ၵမ်းၼႆႉ ဢၼ်ပဵၼ်ပီႈ ဢၼ်ပဵၼ်ၼွင်ႉၵၢင်ၵေႃႈ ၶဝ်ႈမိူဝ်း ၼွင်ႉပၢႆၵေႃႈ ၶဝ်ႈမိူဝ်းၼေႃႈ။ ၵမ်းၼႆႉ လဵတ်းလူင်းၶဝ်ႈမိူဝ်း ၽၵ်းတူႁူးသေႃးၵွင်ဝႆႉပၼ်ဢီႈၼၼ်ႉလူးၼေႃႈ။ ၵမ်းၼႆႉ လဵတ်းၶဝ်ႈမိူဝ်း ၵမ်းၼႆႉ မိူဝ်းယွပ်းၵွၵ်းႁူဝ်ပၢင်ယၵ်ႉၶႅပ်ႈ ပႆၼႆၵေႃႈမႃး ဝႆႉ ဝႆႉ ပႆၼွင်ႉပၢႆတူဝ်ၼၼ်ႉ ပၼ်ၼွင်ႉပၢႆႁိုဝ် ဢဝ်မိူဝ်းပၼ်ပီႈၼၢင်းဝႆႉလႄႈပီႈၼႆႉ မၼ်းဢဝ်ယိုဝ်းမိူဝ်းတေႃႇလွၼ်ႉတေႃႇလွၼ်ႉၼႃႇ။ ၼႄႈ ပီႈၼၢင်း လႆႈမႃးယဝ်ႉဢႃႈ။ ဢဝ်ၵႂႃႇၽၵ်းၵၢင်ၸၢၼ်းၼႆႉပီႈ။ ဢဝ်ၽၵ်းမီႇၽၵ်းၵီႈ ၸၵ်းၶႆႈမႂ်ႇလဵဝ်လႄႈ ဢဝ်ၵႂႃႇၼမ်ၼမ်လႄႈ ၽၵ်းၶႅမ်ႉၶႅမ်ႉၵၢင်ၸၢၼ်းၼႆႉပီႈဝႃႈ။ ၸႂ်ႈမႃးၵေႃႈ ႁဵတ်းၼိူဝ်ႉပႃသဝ်းဢလွၼ်ႉၼႃႇမႂ်း။ လူဝၢင်းဢႃႈၼႆၼႆႉ ၵေႃႈတိုၵ်ႉၵႂႃႇၼေႃႈ တိုၵ်ႉၵႂႃႇၶႅၼ်းၽၵ်းၵၢင်ၸၢၼ်း။ ၵမ်းၼႆႉ တေၸေႃႇၽုင်းတၼ်းၶူဝ်း ၵျူဝ်းတၢင်းလီ မိူဝ်းတွၵ်ႇပလၢင်ႇ ၶူဝ်းၵီႈၵျႃႉ တူၺ်းမႃးမိူင်းၶူင်းၵၢင် ဢဝ်မႄႈ ဢေႃႈ ၼၢင်းပႃတႅပ်းၼႆႉ တၢႆဢဝ်ႁိုဝ်ၼၼ်ႉ ၵႂႃႇၺႃးမႄႈပုင်ႇၼႃးမႄႈမိူၵ်ႈၶဝ်ၸိူဝ်းၼၼ်ႉ ယၵ်ႉၵွၵ်းႁူဝ်တၢႆလူးၼၼ်ႉ ၵမ်းတေၽၵ်းယွႆႈယွႆႈၵွၼ်ႇ ၵမ်းၼႆႉမၼ်းပဵၼ်ဢဝ် ၵႂႃႇလူး ၽီတေဝပုတ်ႉ တေဝရႃႇသွင်ပႃး ၶိုၵ်ႉၵႂႃႇဝႆးဝႆး ႁႂ်ႈဢဝ်မၼ်းလွတ်ႈဢသၢၵ်ႈ ႁႂ်ႈဢဝ်မၼ်းလွတ်ႈတူဝ်မၼ်းႁေၵမ်း ႁႂ်ႈဢဝ်မၼ်းလွတ်ႈတူဝ်ႁေၵမ်း ယႃႇပေႁႂ်ႈၶဝ်တၼ်းလႆႈၽၵ်းလႆႈၽၼ်းႁေၵမ်းၼႆ ၵမ်းၼႆႉ တေဝပုတ်ႉသွင်ပႃးၼေႃႈ လႅၼ်ႈလူင်းမႃး လႅၼ်ႈလူင်းမႃးၵေႃႈ မႂ်းသမ်ႉမႃးၽၢတ်ႇႁဵတ်းၵႃဝႃႈ ၽၢတ်ႇႁဵတ်းၵႃသွင်တူဝ် ၽၢတ်ႇႁဵတ်းၵႃသွင်တူဝ် ဝိၼ်ႇဢွၵ်ႇမႃးၵမ်းၼႆႉ ဝိၼ်ႇဢွၵ်ႇမႃး ထုၵ်ႇဝိၼ်ႇဢွၵ်ႇမႃး မၼ်းၼၢင်းၵေႃႈ တေၽၵ်းပၢႆဢႃႈ ပေႃးဝႃႈဢႃႈ ပေႃးမႃးယုၵ်ႉၽႃႈၼႆႉ ပေႃးမႃးယုၵ်ႉၽႃႈ ၵႃသွင်တူဝ် ဝႅၼ်ႇဢွၵ်ႇမႃး ဝႅၼ်ႇဢွၵ်ႇမႃး ၵမ်းၼႆႉ တႃႇတူဝ်ၼႆႉ မႃးသၵ်းပၼ်ၼၢင်းၼၼ်ႉ ဢဝ်ပိၼ်ႈတႃႇၶၢႆဢဝ်ၵၢင်ၸၢၼ်းၼႃႇ တႃႇတူဝ်ၼႆႉ မႃးၵၢပ်ႈဢဝ်ပႃလိၼ်လိၼ်ၶဝ်ထိူၼ်ႇဝႆႉဢဝ်ၼႃႇ ဢဝ်ၵႂႃႇပွႆႇပႅတ်ႈ ၵႂႃႇႁိမ်မႃးႁူၼ်တႃႇတေႃးတၢင်း ႁႂ်ႈၽင်ၼမ်ႉမူတ်းၼေႃႈ မႂ်းၼေႃႈ ဢဝ်ပွႆႇႁိမ်ၽင်ၼမ်ႉမူတ်းၼေႃႈယဝ်ႉ။ ၵမ်းၼႆႉ သိၵ်ႈၵျႃႉလူင်းမႃး သိၵ်ႈၵျႃႉၼႆႉ လူင်းမႃး မႃးယႃႇ သိၵ်ႈၵျႃႉၼႆႉ မႃးယႃႇပၼ်ၵမ်းၼႆႉၼေႃႈ၊ သိၵ်ႈၵျႃႉၼႆႉ မႃးယႃႇပၼ်ဢႃႈ၊ မႃးယႃႇပၼ်ၶိုၼ်း မီးၸႂ်ၶိုၼ်းဢႃႈ၊ ပဵၼ်ပႃ ၵမ်းၼႆႉ ပဵၼ်ၼၢင်းၶိုၼ်းယဝ်ႉ။ ပဵၼ်ၼၢင်းလႄႈ ၵမ်းၼႆႉ ၶုၼ်သိၵ်ႈၵျႃႉ တၢင်ႇပၼ် ၼၢင်းမိတ်ႉသဝတီႇ ဝႃႈၸိုဝ်ႈမၼ်းၼေႃႈ၊ ႁဵတ်းပၼ်ႁေႃ ၽၢၼ်ႇပၼ်ႁေႃ ၽၢၼ်ႇပၼ်ၸိူဝ်ႉပၼ်ၼၢင်း မီးယူႇၼႂ်းႁိမဝၼ်ႇတႃႇ တေႃႇတၢင်းပုၼ်ႉယဝ်ႉ။ ၵမ်းၼႆႉၼေႃႈ လွတ်ႈယဝ်ႉၼေႃႈ၊ ၸၢတ်ႈပၢၼ်တႄႉ ပဵၼ်ဢႃႈ ၵေႃႈပဵၼ်ၵူၼ်းၼႆလႄႈ မီးယူႇၼႂ်းထိူၼ်ႇၼႂ်းၶိူဝ်းဝႃႈၼေႃႈ။ ၵမ်းၼႆႉ ဢၼ်ပဵၼ်ၼၢင်းပၢႆၵေႃႈ တၢႆၵေႃႈ ဢီႈတီႈပိူၼ်ႈၸဵပ်းၼႃႇ ၵႃလႆႈမၢၵ်ႇတႃၵၢင်သွင်ၶွၼ်ၼေႃႈလူး။ ၼွၼ်းယူႇၵၢင်ၸၢၼ်း ၶႃၽိူၵ်ႇပၢၼ်းပၢၼ်း ၶႃ သီၼွၼ်းမူတ်း သဵင်ၶၢင်း ပီႈၼၢင်းဢိူၺ်း ပီႈၼၢင်းဢိူၺ်း ၵႃမႃးသၵ်းတႃၼွင်ႉၵႂႃႇယဝ်ႉ ပီႈၼၢင်းဢိူၺ်း။ ပီႈၼၢင်းၶဝ်ဝဵၼ်ႈဢွၵ်ႇမႃး ဢလူဝ်း ၵႃပႅတ်ႈလၢႆၼႆဝႃႈၼေႃႈ၊ မႃးသၵ်းၼွင်ႉၵႂႃႇ ပေႃးၶႂ်ႈတၢႆၼႆ မႂ်းၼႆဝႃႈ။ ဢလူဝ်း ၽိတ်းၸႂ်ၼႃႇၼႆ မႃးႁွပ်ႇဢဝ်ၼွင်ႉမိူဝ်းယႃဢဝ်ယဝ်ႉ။ ပေႃးၼၼ်ယဝ်ႉ ၵမ်းၼႆႉ ၶမ်ႈၵေႃႈၶမ်ႈမႃးယဝ်ႉႁေး ၶမ်ႈၵေႃႈၶမ်ႈမႃး ၶိုၼ်း ၶုၼ်ႁေႃၶမ်းၼႆႉ ၵႂႃႇသူၼ်မွၵ်ႇမႃးလူး မႃးၽႅဝ်ၵႆႁၢင်ႈၵႆႁေႃယဝ်ႉ မႃးဢၢပ်ႇၼမ်ႉ ဢၢပ်ႇၼမ်ႉဢၢပ်ႇတႃႈ သေၶျေႃးၶျႃႇၼႆၵေႃႈ မႃးတႃးမုၼ်တႃးႁွမ်ႁေ တႃးသၼၶႃးႁေ တႃးဢၼ်ႁွမ်ဢၼ်ႁိုဝ်ၼႆငၢမ်း ၶဝ်ႈလုၵ်ႈမိူဝ်းလူး ၶဝ်ႈလုၵ်ႈမိူဝ်း ၵိူဝ်းထၢင်ႇတေဝႃႈ ၵိူဝ်းထၢင်ႇတေလႆႈမိူဝ်းဝွၵ်ႇၵႃႈၼေႃႈ ႁဝ်းမႃးယဝ်ႉ ၵႂႃႇလႄႇသူၼ်မွၵ်ႇမႃးယဝ်ႉ ၼၢင်းပႃတႅပ်းတွင်းဢိူၺ်း ၵိူဝ်းထၢင်ႇတေလႆႈဝႃႈၼႆ ၽိူဝ်ႇမႃးၵူမ်ႈတူၺ်းၼႂ်းၵွၵ်း မီးယဝ်ႉလူး မီးၵွၵ်းဝႆႉ။ ဢေႃႈ ၵႂၢင်လႂ်ၼႆႉ ၼၢင်းပႃတႅပ်းၵဝ်ၼႆႉ ၵႂၢင်လႂ်ၼႆႉ ၼၢင်းပႃတႅပ်းၵဝ်ၼႆႉ ထၢမ်တူၺ်းၼၢင်းဢၼ်ပႂ်ႉၽၵ်းတူသေႃးၵေႃႈမႅၼ်ႈၼေႃႈ။ ဢေႃႈၼေႃႈ ဢေႃႈ ယၢင်ႇၶႃႈ ပီႈၶူၺ် ၽႂ်မႃးဢဝ် ၽႂ်မႃးလဵၼ်ႈၼႂ်းႁၢင်ႈၼႂ်းႁေႃၼႆႉ။ ဢေႃႈ ၽႂ်မႃးၶႃႈ။ ၽႂ်မႃးလဵၼ်ႈၼႂ်းၼႆႉ မီးႁၢင်ႈမႃးၶႃႈ။ ဢၼ်တႃႇၶျႃႉတႃႇၼႃႉၶဝ်မႃး မီးႁၢင်ႈ မီးႁၢင်ႈၶႃႈ။ မီးႁၢင်ႈႁႃႉ။ ဢေႃႈ မီးႁၢင်ႈၶႃႈ။ ဢၼ်တႃႇၶျႃႉတႃႇၼႃႉ မိူဝ်ႈၼႆႉ မီးႁၢင်ႈမဵဝ်းႁႃႉ။ မီးတႄႉမီးၶႃႈဢေႃႈ။ ၵႃတႄႉ မႃးသၵ်းဢဝ် တႃၼွင်ႉႁဝ်းၶႃႈ ၵႂႃႇတင်းသွင်ၶွၼ်ၼႆႉဢေႃႈ။ ဢလူဝ်း ၸွင်ႇၵႃတႄႉ မႃးဢဝ်ၵႂႃႇႁၢၼ်ႉပႃတႅပ်းၵဝ်ၼႆႉ ဝႆႉၼႂ်းၵွၵ်းၼႆႉလူး။ ၶႅင်ႈၼႆႉ မႃးဢဝ်ၵႂႃႇပႄႉၼႆႉ။ ၸႂ်လမ်ၼႃႇဢေႃႈ။ မၼ်းတၼ်းၸႂ်ဢေႃႈ။ ယင်းဢဝ်ၵႂႃႇၵႂႃႇႁူဝ် မၼ်းၸႂ်မဵဝ်းပိူၼ်ႈၼႆ မၼ်းၸႂ်မဵဝ်းပိူၼ်ႈၼႆ။ မၼ်းၸဝ်ႈၵေႃႈ ၶမ်ႈမႃးၵေႃႈ ငဝ်မႃးတိၵ်းတိၵ်း။ ၶမ်ႈမႃးၵေႃႈ ၸႂ်ၼႆႉလဵၵ်ႉမႃးတိၵ်း ၼိုင်ႈၶမ်ႈၼိုင်ႈၸႂ်လဵၵ်ႉ ၼိုင်ႈၶမ်ႈၼိုင်ႈၸႂ်လဵၵ်ႉ ၼိုင်ႈၶမ်ႈၼိုင်ႈၸႂ်လဵၵ်ႉၼႃႇ ၶုၼ်ႁေႃၶမ်းၼႆႉၼေႃႈ။ ၼိုင်ႈၶမ်ႈၼိုင်ႈၸႂ်လဵၵ်ႉ ဢမ်ႇၸၢင်ႈၸႂ်ႉၸႂ်ႉၸိုဝ်ႈ ၼိုင်ႈမၼ်းလိုၵ်ႉမႃး လႄႇသွၵ်ႈလႄႇတဝ်ႁႃၵမ်းၼႆႉၼေႃႈ။ ငွၵ်ႈတူၺ်းၸွၵ်း ငွၵ်ႈတူၺ်းၸွၵ်း ၵမ်းၼႆႉ ယင်းဢေႈ ၼၢင်းပႃတႅပ်းၵဝ်ၼႆႉ ပဵၼ်ဢေႃႈ တင်းလၢႆဢေႈ ၶွင်ႉႁႃၵမ်းၼႆႉၼေႃႈ။ ဝႃႈတႄႉ ၶမ်းၵွမ်ႇသႂ်လႄႈ ပႃတႅပ်းတွင်းဢိူဝ်ႈ မွင်းႁၼ်သူတႄႉၼေႃႈ။ ၼႂ်းၸႂ်ၼႂ်းၶေႃး လဵၵ်ႉမီးၵႃႈယႂ်ႇၵဝ်ႇဢီႈဢွၼ်ႇ ႁဝ်းၵႂႃႇလႄႇသူၼ်မွၵ်ႇၵႅပ်ႉၼိုင်ႈၵွႆး ၼွင်ႉၵႅၼ်ႇႁၢင်ႈလူမ်သွၼ်ႇ ယၢၼ်ပဵၼ်ႁဝ်းၸၢႆးဝႃႈ ယၢပ်ႇၼႃႇပူၼ်ႉသဵင်ႈတီႈမၢင်မွၼ်ႇ ႁၢႆႁွႆတၢႆယဝ်ႉ။ ပဵၼ်ၼၼ်ၸႂ်တိတ်းမွၵ်ႇၼၢင်းပႃႇလႄႈ ၸႂ်ၼႆႉလိၼ်ယိၼ်း လဵၵ်ႉမီးၵႃႈမီးၵႃႈယႂ်ႇၵူၺ်းၵူၺ်းဝႃႈ။ ဢူၺ်း တီႈႁိုဝ်မူႇ လႄႇသွၵ်ႈလႄႇငွၵ်ႈၵႃႈလႂ်ၵေႃႈ ၸိုင်ဢၼ်ၼၢင်းပႃႇၵဝ် မဵဝ်းပၢၼ်ဝႃႈ မၼ်းယူႇၼႂ်းၼမ်ႉၵေႃႈ ၼင်ႇပေႃးဢမ်ႇၸႂ်ႈၼႂ်းၼမ်ႉ မၼ်းၵေႃႈဢမ်ႇၸၢင်ႈယူႇ။ ဝႃႈလႃႈၵေႃႈ ယင်းဢဝ်ၵႂႃႇၵိၼ်တႄႉ ဢမ်ႇႁူႉဢေႃႈ။ မိူဝ်ႈၽုၵ်ႈၼႆႉ ၵႂႃႇႁဵတ်းယႃႉသႄႉယဝ်ႉ၊ ၵႂႃႇႁဵတ်းတပႄးယႃႉသႄႉယဝ်ႉ။ ဢၼ်ၼၢင်းပုင်ႇၼၢင်းတႄႉ ဢမ်ႇလူဝ်ႇဢဝ်မၼ်းၼႃႇ။ မၼ်းႁွမ် မၼ်းႁိုၼ်း မၼ်းႁွမ်သုတ်းၶိုၼ်း မိူၼ်ၼၢင်းပႃ။ ၼၢင်းပႃၼႆႉ ႁွမ်ႁွမ်ႁိုၼ်းႁိုၼ်း ႁွမ်ႁူဝ်ၶိုၼ်း ပေႃးတူဝ်ႁူဝ်ၼႂ်။ ဢူဝ်ႈ ၼၢင်းပုင်ႇၼၢင်းၼႆႉ မၼ်းႁွမ်တႄႉ ႁွမ်ဝႃႈ ၼၢင်းထုၵ်ႇၵေႃႈ ၼၢင်းႁွမ်ဝႆႉ။ မၼ်းမိူၼ်ၼင်ႇၼၢင်းပႃ ၼၢင်းပႃၼႆႉၵွႆး သႅဝ်ၼၢင်းပေႃးတၼ်းမွၵ်ႇပူ သႅဝ်တူဝ်မိူၼ်ၵတူဝ်း သႅဝ်ၶူဝ်းပေႃးတၼ်းလိင်းယၢင်း။ ၼၢင်းပႃၼႆႉ ႁွမ်တႄႉႁွမ်ဝႃႈ ၼၢင်းပုင်ႇၼၢင်းၼႆႉ ႁၢင်ႈမဵၼ်သႃႇသႄႉႁႅၵ်ႈဢေႃႈ မၢင်ၵမ်း ၵဝ်တိုၼ်းဢဝ်မၼ်းၼႃႇ ၵဝ်တိုၼ်းတူၺ်းမၼ်းၼႃႇ ၼၢင်းပုင်ႇၼၢင်းၼႆႉ လႆႈၼၢင်းပႃၵဝ်ၶိုၼ်း ၵဝ်ၵမ်ႇဢဝ်ဢႃႈ။ မိူဝ်ႈၽုၵ်ႈၵႂႃႇႁႄႉယႃႉသႄႉယဝ်ႉမႃး ၸႃႉၼႃႇ ၸႃႉၼႃႇ ဢၼ်ၵဝ်ႁၵ်ႉသမ်ႉလၵ်ႉပၢႆႈၼႆႉ ဢၼ်ၵဝ်ဢမ်ႇႁၵ်ႉသမ်ႉမႃး မီးယူႇပိူဝ်ႈၶူၼ်ၶူဝ် ၶူၼ်ၶူဝ်ငူၼ်းငူဝ်ႇၼႆႉ ၵဝ်တိုၼ်းမႅၼ်ႈလူမ်းၵဝ် မိူဝ်ႈလႅင်းမႃး ဢိူၺ်း ဢမၢတ်ႈႁွင်ႉမိုဝ်း ဢိူၺ်း ၼေႃႈၼေႃႈ တီႈၶႃႈၸဝ်ႈ မိူဝ်ႈၼႆႉ ဢဝ်ၵွင်ႈဢဝ်ၵၢင်ႇသူလႄႈ ၵႂႃႇသူင်ႇၵဝ် ၵႂႃႇႁႃထမ်ႈယႃႉသႄႉ။ ဢၼ်ၵဝ်တႄႉ ၵမ်ႇၵူဝ်တၢႆ ၵူဝ်သူၵူဝ် ၵႂႃႇၵူၼ်းၼမ်ၼႆႉၼႃႇ ယူႇၵူင်ၺႃႇ ၸၢင်ႉလူင်ၸူင်ယႂ်ႇ ၵမ်းၼႆႉ ဢၼ်ဢမၢတ်ႈၽွင်းမိူင်းၶဝ်ၵေႃႈ တေၵႂႃႇသူင်ႇမၼ်းၸဝ်ႈတႄႉၼေႃႈ ၵႂႃႇပူႇမူႇထၢမ်းၶဝ် ၵႂႃႇၵူၼ်း 6000 ဝႃႈ တေသူင်ႇၸဝ်ႈႁဵတ်းယႃႉသႄႉၼႆႉ။ ဝၢၼ်ႈမိူင်းတိူင်းၵႃးႁဝ်းၼႆႉ ဢွၼ်ၵၼ်ယူႇ ဢွၼ်ၵၼ်ၵိၼ်ၵႂႃႇလႃႈၼႃႈ။ ၸၢင်ႈႁိုဝ် ဢမၢတ်ႈၽွင်းမိူင်းၶဝ် ၵဝ်တေႁဵတ်းယႃႉသႄႉမႃး ၸႂ်ဢမ်ႇပေႃးလီ ၸႂ်ဢမ်ႇပေႃးဝၢၼ် မိူဝ်ႈလဵဝ်ၼႆႉ ဝႃႈၼႆလႄႈ ၵမ်းၼႆႉ ဢွၼ်ၵၼ်ၵႂႃႇ ဢွၵ်ႇဝၢၼ်ႈဢွၵ်ႇမိူင်းၵႂႃႇယဝ်ႉ ၵမ်းၼႆႉၼေႃႈ။ ၵႂႃႇလွမ်တူၺ်း ၼႂ်းထမ်ႈၼႂ်းႁူး ၵႃႈလႂ်ၵေႃႈဝႃႈဢမ်ႇလီ ယူႇၵႃႈလႂ်ၵေႃႈဢမ်ႇလီသဝ်းဢႃႈ။ ၵႂႃႇ ၵမ်းၼႆႉ လႆႈႁိုင်ယဝ်ႉ ၶမ်ႈၵႂႃႇၽႅဝ်ႁႂ်ႈလွႆလူင်လုၵ်ႈၼိုင်ႈ ၵၢင်ဝၼ်းဢမ်ႇတူၵ်းႁေ ၵၢင်ဝၼ်းတူၵ်းယဝ်ႉ ၵမ်းၼႆႉ သမ်ႉၵႂႃႇၽႅဝ်ၵႃႈသိုဝ်ႈတိၼ်ၽၵ်းၼႆႉ လွႆႁူၺ်ႈၼႆႉ ပေႃးၶိုၼ်ႈၼႆႉ ပေႃးလူင်းဢဝ်ၽၵ်းပုၼ်ႉၼႆႉ ၽႅဝ်ၼမ်ႉဢႃႈ ပေႃးၽႅဝ်ၼမ်ႉၼႆႉ ႁၼ်ႁေႃၼၢင်းၵမ်းလဵဝ်ဢႃႈ။ ဢလိူင်ႇဢလႄႇ ၶမ်ႈၼၼ်ႉၼႆႉ လူမ်းလူင်ၽူၼ်လူင်မႃးဝႃႈ လူမ်းလူင်ၽူၼ်လူင်မႃးသေ ၼႃႈ ၼမ်ႉၼွင်းလွႆဢႃႈ ဢီႈပၵ်းဢီႈၸွၵ်ႇ ဢီႈတွၵ်ႇဢီႈတမ်ဢႃႈ မႂ်းဢႃႈ မႂ်းႁိၼ်မၢၵ်ႇၽႃ မႂ်းႁိၼ်လုၵ်ႈၼႃမၢၵ်ႇၽႃ လုၵ်ႈၵၢၼ်ႉၶႃႈၵၢၼ်ႉ ၶူၵ်ႉၶူၵ်ႉၶႃႈၶႃႈဢႃႈ။ ၵမ်းၼႆႉ ဝႃႈၶဝ်ပၢႆႈၵၼ်ဝႆႉ ပၢႆႈလႆႈ ပၢႆႈလႆႈ ၼမ်ႉၼွင်းလွႆလူင်းမႃးၼႆႉ ဢမ်ႇၶၢမ်ႇလႆႈၼႆလႄႈ ဢွၼ်ၵၼ်ပၢႆႈ ပလိုဝ်ႈ ၼႆလႄႈ ၵမ်ႈၽွင်ႈၵေႃႈ တၼ်းလႆႈၵွင်ႈ ၵမ်ႈၽွင်ႈၵေႃႈ တၼ်းလႆႈႁွၵ်ႇ ၵမ်ႈၽွင်ႈၵေႃႈ တၼ်းလႆႈႁၢင်ႈဢွၵ်ႇ ၵေႃႈမႃးလႅၼ်ႈ တင်းၶိုၼ်း ၶုၼ်ႁေႃၶမ်းမႃးၸႅင်ႈပၢႆႈ ယဝ်ႉ ၽိူဝ်ႇမိူင်းလႅင်းမႃးၵမ်းၼႆႉ ဢမၢတ်ႈၽွင်းမိူင်းၶဝ် ၵႂႃႇၺႃးၵၼ် ဢွၼ်ၵၼ်မႃး ၶုၼ်ႁေႃၶမ်းၶဝ်တႄႉ မီးယဝ်ႉၵႃႈၼေႃႈ မီးယဝ်ႉ တၢႆယဝ်ႉၵႃႈ ဢၢပ်ႈတၢႆယဝ်ႉဢႃႈ ၼမ်ႉၼွင်းလူင်ယႂ်ႇၼႃႇ ၼမ်ႉၼွင်းလွႆၼႆႉၼေႃႈ။ မၼ်းၸဝ်ႈၵေႃႈဝႃႈ ၵဝ်တေၶိုၼ်ႈၼႃႇ တူၺ်းၼိူဝ်လွႆၼႆႉဢေႈၼႆ မၼ်းၸဝ်ႈၶိုၼ်ႈတင်းဝၼ်းဢႃႈ ပွင်ပူၼ်ႉဢဝ်ၵေႃႈ ၵၢင်ဝၼ်းတူၵ်းဢႃႈ မၼ်းၸဝ်ႈၵေႃႈၼွၼ်းၼိူဝ်ၸိၵ်းလွႆ။ ပေႃးဝႃႈမိူင်းလႅင်းမႃး မၼ်းၸဝ်ႈမုင်ႈလူင်းၵႂႃႇၽၵ်းပုၼ်ႉလွႆ ၵမ်းၼႆႉ ႁၼ်ပၢႆႁေႃလူၺ်ႈ ၵဵၼ်းငဵၼ်းဝႃႈ ဢေႃႈ ၵႃႈသိုဝ်ႈတိၼ်လွႆၼႆႉ မီးႁေႃဢိင်ၵဝ်ဢေႈ ပဵၼ်ႁေႃၽီၽဵတ်ႇၽီၽၢႆး မၼ်းဝႃႈ ၵဝ်တေၵႂႃႇပၼ်မၼ်းၵိၼ်ၼႆၵွၼ်ႇၵႂႃႇ ပေႃးပဵၼ်ၽဵတ်ႇပဵၼ်ၽၢႆး ၵဝ်ပဵၼ်ၵေႃႉၸၢႆးၵေႃႉၼိုင်ႈ လႆႈႁဵတ်းယႃႉသႄႉၵေႃႈၵႂႃႇ ၵႂႃႇပၼ်ၽီၽၢႆးၵိၼ်ၼႆၵွၼ်ႇၵႂႃႇ ၸုမ်ႉတူဝ်ၸုမ်ႉၶိင်း ပေႃးလႆႈၵႂႃႇ ၵူၼ်းၸၢႆးဢွၼ်ႇမႃးၵေႃႈၼႆလႄႈ လူင်းလွႆၵႂႃႇၽင်ႇၼႆႉ ၼေႃႈ သလွတ်ႉသူင်း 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 သလွတ်ႉသူင်းၼႆ ၵႂႃႇၽႅဝ်ၼမ်ႉတႄႉ ၵမ်းၼႆႉ ပေႃးၽႅဝ်ၼမ်ႉၼႆၵေႃႈ ၵႂႃႇၶိုၼ်ႈဢၼ်ၼိုင်ႈ ၵႂႃႇႁၼ်ႁေႃယဝ်ႉဢႃႈ။ ၵမ်းၼႆႉ ၵႂႃႇႁၼ်ၼမ်ႉမေႃႇၸိုမ်းသၢႆး တီႈပိူၼ်ႈၵႆႉမႃးတဵၵ်းၵိၼ် ဢေႃႈ မီးၼမ်ႉမေႃႇၸိုမ်းသၢႆးၼႆႉ ၼႆဝႃႈ ၵေႃႈလႄႈ ပႂ်ႉတူၺ်းၵၼ်ၼႆ ပေႃးၶဝ်မႃးတဵၵ်းၼမ်ႉမၼ်းၼႆႉ ပဵၼ်ၽၢႆး ပဵၼ်ၽီ ပေႃးႁူႉလီလီၵႂႃႇၼႆ ၵမ်းမႃးတႄႉ ပဵၼ်ၼၢင်းယိင်းဢွၼ်ႇ ႁၢင်ႈလီႁၢင်ႈလဝ်းမႃး သီႇႁႃႈၵေႃႉဢေႃႈ ၶွင်သိၵျႃးၽၢၼ်ႇဝႆႉပၼ်ၼၢင်းလူး ပဵၼ်တပႄးမၼ်းၼၼ်ႉၼႃႇ မီးယူႇၸဵတ်းၼၢင်းယူႇ ပႅတ်ႇပႃးၼၢင်း ၼၢင်းပႃႇတႅပ်းၼၼ်ႉ ၼၢင်းပႃႇတႅပ်းၶိုၼ်းမီးဢသၢၵ်ႈၶိုၼ်းၼၼ်ႉၼႃႇ ၶဝ်ၵေႃႈဢဝ်တင်းၼမ်ႉဢၼ်ၼႆႉ မူၵ်ႉၵူင်းၵၢင်းၵွင်ႈၵႅင်ႈ ၵွင်ႈၵၢင်းၵွင်ႈၵႅင်ႈ ဢေႃႈ မၼ်းတေပဵၼ်ၽဵတ်ႇ တေပဵၼ်ၽၢႆး တေယၢင်ႇၵေႃႈဢမ်ႇႁူႉ ႁၢင်ႈလီၵျႃႉလူင်ၼႆႉ ႁၢင်ႈလီၵျႃႉလူင်ၼႆႉၼႆၼႃႇ ပေႃးၽႅဝ်မႃးၵေႃႈ သိုဝ်ႈတဵၼ်းမႃးတဵၵ်းၼမ်ႉၼႆၵေႃႈ မၼ်းၵေႃႈလၢတ်ႈတေႃႇၶဝ်တႄႉ ဢေႈၼွင်ႉ ဢေႈၼွင်ႉၼႆဝႃႈ ဢေႃႈ ယၢင်ႇၶႃႈၼေႃႈ မိူဝ်ႈလဵဝ်ၼႆႉ ဢေႈၼွင်ႉၶဝ် မႃးတဵၵ်းၼမ်ႉၵၼ်ၼႆၼႆႉ ယူႇၵႃႈလႂ်။ ဢေႃႈ ယူႇတီႈႁေႃတၢင်းၼိူဝ်ၼႆႉၶႃႈၼႆႉ။ ဢေႃႈ ၵူၼ်းၼမ်ႁႃႉ။ ဢေႃႈ ဢမ်ႇၼမ်ၶႃႈ၊ မီးဢဝ်ၶႃႈ မီးယိင်းလၢႆလၢႆၵူၺ်းဢေႃႈ။ မီးလၢႆၵေႃႉ။ မီးဢဝ်ၶႃႈ ပႅတ်ႇၼၢင်းပႃး ၸဝ်ႈၼၢင်းႁဝ်းၶႃႈဢေႃႈ။ ဢေႃႈ သူပဵၼ်မဵဝ်းၵူၼ်းၼႃႇ။ ဢေႃႈ ႁဝ်းၶႃႈၼႆႉ ပဵၼ်မဵဝ်းၵူၼ်းၵေႃႈဢမ်ႇဝႃႈ ဢမ်ႇၸႂ်ႈမဵဝ်းၵူၼ်းၵေႃႈဢမ်ႇဝႃႈ ပဵၼ်မဵဝ်းၽီၽၢၼ်ပဵၼ်ၼၢင်းဝႆႉဢေႃႈ။ ၸဝ်ႈၼၢင်းသူလူး။ ၸဝ်ႈၼၢင်းႁဝ်းၶႃႈၵေႃႈ ဢမ်ႇႁတ်းထၢမ်ႁႂ်ႈပွၵ်ႈ ပဵၼ်မဵဝ်းသင်ၵေႃႈ ဢမ်ႇႁူႉၶႃႈ။ ၸဝ်ႈၶႃႈ လူဝ်ႇလုၵ်ႉၵႃႈလႂ်မႃးၶႃႈ၊ ၶဝ်ႈထိုင်ၶဝ်ႈၶိူဝ်း ပဵၼ်ပီႈၼွင်ႉမူႇသလိမ်ႇၵေႃႈၶႃႈ၊ တီႈလႆႈလူဝ်ႇမႃးၽႅဝ်ၵၼ်ၼႆၶႃႈၼေႃႈ။ ပေႃးႁဵတ်းလႆႈပႄႉ ၶဝ်ႈထိုင်ၵျႃႉပဵၼ်ၼႆၶႃႈၼေႃႈ။ ဢေႈ ၼွင်ႉၶဝ်ဢိူၺ်း မိူဝ်ႈလဵဝ်ၼႆႉၵွႆးလႃႈ ႁဝ်းတေလၢတ်ႈၼႄသူလွႆးလွႆး။ ဢွၼ်တၢင်းၼႆႉ ပီႈၵေႃႈပဵၼ်ၶုၼ်ႁေႃၶမ်းလူင် မိူင်းပႃႇရႃႇၼသီႇ။ ၵွႆပၢႆဝၢႆးမႃး သထေးၶဝ်ၵႂႃႇဢဝ်ၼၢင်းႁၢင်ႈလီ ပႃႇတႅပ်း ၼႂ်းမိူင်းပပ်ႉၽဝပီႇမႃး ဢၢပ်ႈပၼ်ႁဝ်း ယူႇလူၺ်ႈၵၼ် ၵိၼ်လူၺ်ႈၵၼ် လႆႈ 5 လိူၼ်။ ႁဝ်းသမ်ႉလူင်းလဵၼ်ႈသူၼ်မွၵ်ႇ ဢွၵ်ႇၵႂႃႇတၢင်းလႂ်ၵေႃႈ ဢမ်ႇႁူႉ။ မိူဝ်ႈလဵဝ်ၼႆႉ ပဵၼ်ၵူၼ်းယွင်ႈမူၸႂ်လူႉလႄႈ ၸွင်ႇဝႃႈ ၶၢမ်ႇလိပ်းၶၢမ်ႇတၢႆလႄႈ ၼႆဢေႃႈ ၼၢင်းၶႂ်ႈႁူႉ။ ဢဝ်ၵႂၢမ်းၸႂ် ၼိုင်ႈၶႆႈၼိုင်ႈၸႂ် လဵၵ်ႉလဵၵ်ႉလဵၵ်ႉ ၼိုင်ႈၶႆႈၼိုင်ႈၸႂ် လဵၵ်ႉၼိုင်ႈၼႃႇ။ ဢေႃႈ ႁိုဝ်လႄႈ သမ်ႉႁႆႈႁႅင်းၶႃႈၼႃႇ။ ႁႆႈၵေႃႈ ပေႃးတူၵ်းၸိုဝ်ႈ ၼမ်ႉတႃၶႂ်ႈဢွၵ်ႇတိၵ်း။ ၵွႆးၵႃႈ ဢၼ်ၼွင်ႉၶဝ် ၵိၼ်ၶဝ်ႈမိူၼ်ႁဝ်းၵေႃႈႁႃႉ။ ဢေႃႈ ၵိၼ်ၶဝ်ႈဢေႃႈ။ ပေႃးၵိၼ်ၶဝ်ႈၼႆ ဢဝ်ပၼ်ႁဝ်းဢိတ်းၼိုင်ႈ။ မိူဝ်ႈယွၼ်းၸဝ်ႈၼၢင်းသူ ဢဝ်မႃးပၼ်ဢိတ်းၼိုင်ႈၼႃႇ၊ ႁဝ်းၵေႃႈ ၶႂ်ႈၵိၼ်ၶဝ်ႈၼႃႇယဝ်ႉ။ လၢႆလၢႆဝၼ်းၼေႃႈ ဢမ်ႇလႆႈၵိၼ်ၶဝ်ႈ။ ဢေႃႈ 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 ၼႆ။ ၵမ်းၼႆႉ ၶဝ်ၼၢင်းၵေႃႈ တဵၵ်းတွၵ်ႇၼမ်ႉ ၶွႆႈသွင်ႇၶိုၼ်ႈမိူဝ်းလႄႈ ဢုပ်ႇၵၼ်မိူဝ်းၸွမ်းတၢင်း။ ၸွင်ႇႁဝ်းတေမိူဝ်းယွၼ်းမႃးပၼ်ၼႃႇ။ ဢေႈ ယွၼ်းၵႃႈ၊ ပိူၼ်ႈသင်ႇႁဝ်းယဝ်ႉမေႃႈ၊ ပိူၼ်ႈပႂ်ႉၵိၼ်ႁဝ်းယဝ်ႉၼႆ ပိူၼ်ႈမိူဝ်း ၵမ်းၼႆႉ ၸဝ်ႈၼၢင်းၶဝ်တႄႉ ပႆႇႁူႉ၊ ၶဝ်ၵေႃႈ ၵႂႃႇသွၵ်ႈလဝ်ႈၼေႃႈ။ ၼွၼ်းၼွၼ်း တီႈၶႃႈၼေႃႈ။ ႁိူဝ်ႉ ဢီႈသင်ဢႃႈၼေႃႈ၊ သူၶႂ်ႈဝႃႈႁင်ဢႃႈ။ တေလၢတ်ႈၵေႃႈ ၸိုင်ပေႉဢၼ်ၼႃႇ၊ ပေႃးဢမ်ႇလၢတ်ႈၵႂႃႇၵေႃႈ ယင်းသပ်းယိင်းၵူဝ်ၶႃႈၼေႃႈ။ ႁိူဝ်ႉ ဢၼ်ၼွင်ႉၶဝ် ဝၵ်ႇၵဝ်ပီႈလူး။ ယင်းမီးၵူၼ်းၵွင်ႉၶႃႈ ပဵၼ်ၸဝ်ႈႁေႃၶမ်းလူင် မိူင်းပႃႇရႃႇၼသီႇၶႃႈဝႃႈ။ မိူဝ်ႈလဵဝ်ၼႆႉ ပဵၼ်ၼမ်ႉႁူၼမ်ႉတႃ ၸွမ်းၶႂ်ႈႁႃၼၢင်းပႃတႅပ်းမၼ်းၶႃႈဝႃႈ။ လႄႈမႃးၽႅဝ်တီႈၼမ်ႉမေႃႇၸိုမ်းသၢႆးၶႃႈဢေႃႈ။ ပွင်ၶႆႈသွင်သၢမ်ၵမ်း ၼမ်ႉတႃယမ်းတူၵ်းယွတ်ႇ မၼ်းၵေႃႈဢမ်ႇၸၢင်ႈႁိုဝ် လႃးလႃးသမ်ႉ ယွၼ်းၵိၼ်ၶဝ်ႈႁဝ်းၶႃႈဝႃႈ။ တေဝႃႈၶႃႈလႃႇ ၸဝ်ႈၼၢင်းႁဝ်း တွင်ႈတေဢဝ်ၵၢပ်ႈပၼ်ၶႃႈႁိုဝ်။ မၼ်းၶႂ်ႈမႃးတီႈႁေႃႁဝ်းဢႃႈ။ ဢေႃႈ ၼၼ်ႉတႄႉ ပေႃးႁွင်ႉမႃးၵေႃႈမႃးဢေႃႈၶႃႈယဝ်ႉ ၸဝ်ႈၼၢင်း။ ပေႃးမၼ်းၶႂ်ႈမႃးၵိၼ်ၵႃႈႁေႃၵေႃႈ ၵႂႃႇႁွင်ႉမႃးၵိၼ်ၵၼ်ယဝ်ႉလႄႈ ၸၢင်ႈပဵၼ်သင်ဢႃႈ။ ဢေႃႈ ဢေႃႈ ၶဝ်ၵေႃႈၶုၼ်လူင်းၵႂႃႇ သၢမ်သီႇၵေႃႉၼေႃႈ။ ဢေႃႈ ၸဝ်ႈပီႈ ၸဝ်ႈပီႈ ဢေႃႈ ၸိူင်ႉႁိုဝ် ဢၢႆႈၼွင်ႉၶဝ်ဢွၵ်ႇမႃးလႃႈ။ ၸဝ်ႈၼၢင်းႁဝ်းဝႃႈ ပေႃးၶႂ်ႈၵိၼ်ၵႆႇႁၢင်ႈၵႆႇႁေႃၵေႃႈ မိူဝ်းၵိၼ်ၵႆႇႁေႃ ဝႃႈၼႆဝႃႈ။ ယိင်ႈဝႃႈ ဢမ်ႇမီးၵူၼ်းၸၢႆးလႃႈ၊ ပေႃးဢမ်ႇမီးၵူၼ်းၸၢႆးၼႆ ႁဝ်းပဵၼ်ၵူၼ်းၸၢႆး သမ်ႉတေမိူဝ်းၼႆယူႇဝႃႈ ၼပ်ႉဢမ်ႇသၢင်ႈၵိၼ်ၵၼ်ၼႆႉ သမ်ႉတေဝႃႈ ၶိုၼ်ႈႁေႃမိူဝ်း ဢမ်ႇသၢင်ႈၵိၼ်ၵၼ်ၼႆ။ မၼ်းပဵၼ်ၼင်ႇၸဝ်ႈၼၢင်းႁဝ်း ၸႂ်ႉမႃးႁွင်ႉမိူဝ်းၶႃႈဢေႃႈ။ ၸူမ်းယဝ်ႉ ပေႃးၼၼ်ၵေႃႈ ပေႃးၸဝ်ႈၼၢင်းသူၸႂ်တီႈယႃႇမီးၵေႃႈ ၸူမ်းဢႃႈ။ မၼ်းၸဝ်ႈၵေႃႈ မႃး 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 ပေႃးၼၼ်ၵေႃႈ ၵမ်ႈၽွင်ႈၼႆႉ မႃးမွၵ်ႇၸဝ်ႈၼၢင်းၼေႃႈ၊ မႃးယဝ်ႉ မႃးယဝ်ႉ ၸဝ်ႈၼၢင်းဢိူၺ်း ၼႆဝႃႈ။ မၼ်းၼႃႇ ၽုၺ်ႇႁူပတႅင်းတူၺ်းဢဝ်ၸႂ်တႄႉဢဝ်ၼေႃႈ၊ ပဵၼ်ၽူဝ်တႄႉဢဝ်။ ဝႃႈ မႃး မႃးၼႆဢေႃႈ။ ၼၢင်းတႄႉ ယုမ်ႉသၢႆႉပႂ်ႉထႃႈယဝ်ႉ။ ၽိူင်ၶိုၼ်ႈမႃးၵေႃႈလႆႈ ပေႃးမၼ်းၽိူင်ၶိုၼ်ႈမႃး မႃးလူဝ်ႇႁၼ်ၼၢင်းပႃတႅပ်း ၵမ်းၼႆႉ မၼ်းမႃးႁၼ်ဢဝ်ၼႆၵေႃႈ မၼ်းဢဝ်မူႇၸႂ် ၼႆႉ ၶုၼ်ႁေႃၶမ်းၼႆႉ တေတၵ်ႉသမ်ႉႁႃတၵ်ႉႁိုဝ် သမ်ႉပဵၼ်ၵူၼ်းဢဝ်လူးမႆႈၼေႃႈ။ တေဢမ်ႇတၵ်ႉသမ်ႉပေႉမိူၼ်ဝႃႈ မိူၼ်လီမိူၼ်ငၢမ်းၼႃႇ။ ၼၢင်းၵေႃႈ ႁႅၼ်းၶဝ်ႈႁႅၼ်းၽၵ်း ႁႂ်ႈမႃးတမ်းႁေ မႃးပၼ်ၵိၼ်ၼႆၼေႃႈ။ မၼ်းၵိၼ်ဢဝ်သွင်သၢမ်ၵမ်း ဢဝ်ၼမ်ႉတႃယွတ်ႇၸိၵ်းၸၵ်း ၸိၵ်းၸၵ်းဝႃႈ။ ၼၢင်းပႃတႅပ်းသမ်ႉထၢမ်ဝႃႈ ၼွၼ်းၼွၼ်းတီႈၶႃႈ ၸႃႇတိမေႇလ ပီႈယူႇမိူင်းလႂ်ၶႃႈ။ ဢေႃႈ ၶႃႈယူႇမိူင်းပႃႇရႃႇၼသီႇ။ ယူႇမိူင်းပႃႇရႃႇၼသီႇႁိုဝ်လႄႈ ၽႅဝ်မႃးၵႃႈၼႆႉလႄႈ တင်းႁႆႈတင်းႁွင်ႉ ၼမ်ႉတႃၵေႃႈ ၵမ်းၵမ်းတူၵ်းၼၼ်ႉ ႁဵတ်းလႄႈ ၽႅဝ်မႃးၶႃႈၼေႃႈ။ ဢေႃႈ ၼႆႉတႄႉ ပေႃးဢမ်ႇလၢတ်ႈၵေႃႈ တေဢမ်ႇႁူႉၵၼ်၊ ပေႃးဢမ်ႇလၢတ်ႈပၼ်ၵေႃႈ တေဢမ်ႇႁူႉၸႅင်ႈၼေႃႈ။ ၸၢႆးဢိူၺ်း ႁဝ်းၼႆႉပဵၼ် မဵဝ်းသင်ၵေႃႈ ဢမ်ႇႁူႉလႄႈ ၵွပ်ႈပိူဝ်ႈပဵၼ်ၵူၼ်းယွင်ႇႁူဝ်ၸႂ်လူၼ်ႉဢိတ်းၼိုင်ႈလႄႈ ၽိူဝ်ႇၵမ်းၼႆႉ သထေးၶဝ်ၵႂႃႇလႆႈၼၢင်းပႃမိူင်းပဝပီႇမႃး မႃးဢၢပ်ႈပၼ်ႁဝ်း လႆႈယူႇလူၺ်ႈၵၼ် ၵိၼ်လူၺ်ႈၵၼ် လႆႈ 5 လိူၼ်။ မိူဝ်ႈလဵဝ် ႁဝ်းသမ်ႉၵႂႃႇလဵၼ်ႈသူၼ်မွၵ်ႇ ႁႂ်ႈလႆႈၽိူဝ်ႇၶိုၼ်းမႃး ဢမ်ႇႁၼ်ယဝ်ႉ။ ၼၢင်းပႃႁဝ်းႁၢႆၼႆလႄႈ သေလၢႆၼႃႇလႄႈ ၶဝ်ႈထိူၼ်ႇၶိုၼ်ႈလွႆမႃး မိူဝ်ႈသိုဝ်ႈၼမ်ႉယႃႈၽူၼ်လူင် ႁႂ်ႈလူးၵွၼ်ႇ ၼႆႉ ၸၢႆးႁိုဝ်ဢိတ်းဢႃႈ။ ႁဵတ်းသင်ၵမ်းၵမ်း ၶႂ်ႈႁႆႈၶႃႈလႃႇ။ ၶႂ်ႈႁႆႈ ပေႃးမႃးတူၺ်းသူၼႆႉ မၼ်းမိူၼ်ၼၢင်းပႃတႅပ်းၶဝ်ၼႃႇ။ မိူၼ်ဝႃႈမိူၼ်ဢႃႈ။ ၼၢင်းပႃတႅပ်းပီႈႁဝ်းၶဝ် ႁၢင်ႈလီယူႇၶႃႈၼေႃႈ၊ ႁၢင်ႈၸႃႉမိူၼ်ႁဝ်းၼႆၶႃႈ။ မၼ်းႁၢင်ႈၸႃႉ မၼ်းတိုၼ်းႁၢင်ႈလီၼၼ်ႉၼႃႇ။ တၢႆၽၢတ်ႇၵၼ်လႄႈႁႆႈၶႃႈ။ မၼ်းႁၼ်တၢႆၵေႃႈဢမ်ႇၸႂ်ႈ ဢမ်ႇတၢႆၵေႃႈဢမ်ႇၸႂ်ႈ။ ၽိူဝ်ႇႁဝ်းၵႂႃႇတႄႉ မိူဝ်ႈႁဝ်းၵႂႃႇတႄႉ မီးယူႇၼႂ်းၵွၵ်း ၽိူဝ်ႇႁဝ်းမႃးလွမ်တူၺ်း ၵိုတ်းၵွၵ်းပဝ်ႇဝႆႉ။ မၼ်းယူႇၵႃႈလႂ်ၶႃႈၵေႃႈ။ မိူဝ်ႈဢဝ်မိူင်းပွၵ်ႈ ၽဝပီႇပုၼ်ႉမႃး ပိူၼ်ႈၶိုၼ်းမိူဝ်းႁႃဝၢၼ်ႈပိူၼ်ႈမိူင်းပိူၼ်ႈၶႃႈယဝ်ႉ။ မၼ်းၸၢင်ႈမိူဝ်း မဵဝ်းၸၢင်ႈၵႂႃႇၵေႃႈ ဢမ်ႇၸႂ်ႈပႃၼင်ႇ။ ဢေႃႈ သေလၢႆၼႃႇၶႃႈ ၼၢင်းပႃတႅပ်း ပီႈၶုၼ်ႁေႃၶမ်းႁဝ်း။ သေလၢႆဝႃႈ သေလၢႆ ၽိူဝ်ႇပႃႁၢႆတႃႉ ႁဝ်းတၢႆလႃႈ။ ၽိူဝ်ႇဢဝ်ပႃတႃႉ ဢဝ်ၵူၼ်းၼႃႇ ပီႈဢိူၺ်း၊ ဢဝ်ၵူၼ်းၼႆႉၼၼ်ႉ ၸိုၼ်ႈၶၢဝ်ၼူၼ်း ပိူၼ်ႈမူတ်းတၢင်ႇ ထုၵ်ႇမုၼ်တၢင်ႇၵေႃႈ။ ဢေႃႈ ဢဝ်ပႃၼႆႉ မဵဝ်းမိၼ်ၶႅဝ်ၶႃႈ လူင်ပီႈဢိူၺ်း။ မၼ်းၶႅဝ် ၼၢင်းပႃႁဝ်း ၽွမ်ႉၼႃႇ မၼ်းၶႅဝ်ဢိတ်း။ ဝႃႈၶႃႈယဝ်ႉ ၼၢင်းပႃၼႆႉ ဢမ်ႇၶႅဝ်ၼႆႉ ဢမ်ႇၸႂ်ႈၶႃႈယဝ်ႉ။ ပေႃးႁၵ်ႉၼႆ တိုၼ်းၶႅဝ် ပေႃးဢမ်ႇႁၵ်ႉလႄႈ ႁဝ်းၵေႃႈဢမ်ႇဝႃႈၼေႃႈ။ ပေႃးႁၵ်ႉလႄႈ ၼူမ်ၵၼ်လႄႈၵေႃႈ တိုၼ်းႁွမ်ႁိုင် ႁွမ်ယဝ်ႉႁွမ်ထႅင်ႈ ႁွမ်ယဝ်ႉႁွမ်ထႅင်ႈ။ ပိူၼ်ႈႁၵ်ႉပီႈယဝ်ႉလႄႈ ပိူၼ်ႈၸွင်ႇပၢႆႈၶႃႈယဝ်ႉ။ တေဝႃႈ ႁၵ်ႉလႄႈပၢႆႈၵေႃႈ လႆႈပဵၼ် 4-5 လိူၼ်ယဝ်ႉဢႃႈ။ ဝႃႈၶႃႈယဝ်ႉ ပီႈဢိူၺ်း၊ ဝႃႈၶႃႈယဝ်ႉ ပီႈဢွၵ်ႇၶမ်း။ တင်းလဵၵ်ႉတင်းယႂ်ႇ ယႂ်ႇၶႃႈၼႄႇ လဵၵ်ႉၶႃႈၼႄႇ။ မိူၼ်ၵၼ်လီလီ။ မၼ်းမိူၼ်ၽိတ်းပိူင်ႈဢႃႈ။ မိူၼ်တႄႉၶႃႈ။ မိူၼ်။ ပေႃးမိူၼ်ၵေႃႈ တူၺ်းလီလီၶႃႈလႄႈ ပီႈဢွၵ်ႇၶမ်း မိူင်းၵႆဢိူဝ်ႈ၊ တူၺ်းလီလီၶႃႈလူး။ သင်ၸိူဝ်ႉဝႃႈ ႁၼ်ၵႆႁေႃႁဝ်းတႄႉ တိုၼ်းၸႂ်ႈသေ သမ်ႉမႃးမီးၼႂ်းထိူၼ်ႇၼႂ်းၶိူဝ်းလႄႈ မၼ်းၸၢင်ႈဝႃႈ ၵူႈၵူၼ်းမိူၼ်ၵၼ်ၼၼ်ႉၼႃႇ။ ဢေႃႈ ဢၼ်ၼႆႉတႄႉ ၶႃႈၼၢင်းၼႆႉ ပဵၼ်ၼၢင်းပႃပီႈၶႃႈဢေႃႈ။ ၸႂ်ႈတႄႉႁႃႉ။ ၸႂ်ႈၶႃႈဢေႃႈ။ လၢတ်ႈလီလီတူၺ်းလူး ဢပုမ်ႇမၼ်းပဵၼ်ႁိုဝ်။ မိူဝ်ႈပီႈလူင်းလဵၼ်ႈသူၼ်မွၵ်ႇၼၼ်ႉ ၼၢင်းၼွင်ႉသူၸဝ်ႈၵေႃႉၵၢင်ၼၼ်ႉ မႃးဝႅၼ်ယၵ်ႉႁူဝ်ၶႃႈတၢႆ ၼွင်ႉပၢႆသမ်ႉဢဝ်မိုဝ်းၽၵ်းၵၢင်ၸၢၼ်း ၵမ်းၼႆႉ ၵႃသွင်တူဝ်ၼၼ်ႉ သမ်ႉမႃးသၵ်းပၼ်ၼၢင်းပၢႆတူဝ်ၼိုင်ႈ သမ်ႉဢဝ်ၶႃႈမႃးတူဝ်ၼိုင်ႈ မႃးပွႆႇဝႆႉသိုဝ်ႈၽင်ႇၼမ်ႉ။ ၵမ်းၼႆႉ သိၵျႃးသမ်ႉမႃးယႃပၼ်ၶႃႈ ၶႃႈလမ်လိပ်းလီပဵၼ်ၵူၼ်းမႃးသေလႄႈ လႆႈယူႇၵႃႈသိုဝ်ႈ ၼႂ်းႁိမ်မႃးဝုၼ်ႇတႃႇတေႃးတၢင်း ၶႃႈၼၢင်းၼႆႉပဵၼ်ပႃၼၼ်ႉ ယဵၼ်ပဵၼ်ၵူၼ်း ၸဝ်ႈသိၵျႃးယႃပၼ်ၵမ်းလဵဝ်ၶႃႈဢေႃႈ။ ဢလူဝ်း ၸႂ်ႈတႄႉၼေႃႈ ၸႂ်ႈယဝ်ႉ ၸႂ်ႈယဝ်ႉ ပေႃးပဵၼ်ၼႆ လႆႈၺႃးၵၼ်ၶိုၼ်းယဝ်ႉ။ လႆႈၺႃးၵၼ်ၶိုၼ်းယဝ်ႉ ၸူမ်းယဝ်ႉ ၸူမ်းယဝ်ႉ။ ၼၢင်းဢိူၺ်း ဢေႃႈ လီၶႃႈ ဢွၼ်ၵၼ်ၶိုၼ်းမိူဝ်းႁိုဝ်ၼေႃႈ။ မိူဝ်းၵႃႈလႂ်ၶႃႈ။ မိူဝ်းဝၢၼ်ႈႁဝ်းမိူင်းႁဝ်းဢိူဝ်ႈ ၼၢင်းဢိူၺ်း။ ဢွၼ်ၵၼ်ၶိုၼ်းမိူဝ်းယဝ်ႉ ဢွၼ်ၵၼ်ၶိုၼ်းမိူဝ်းယဝ်ႉ ယၢၼ်သေယုမ်ႇၶိူဝ်းၽူၺ်ၼႃႇ။ လီလႆႈဢွၼ်ၵၼ်ၶိုၼ်းႁႃဝဵင်းလွႃး ၵေႃႈၸႂ်ဢွၵ်ႇၶၢမ်ႈပႃႇရႃႇၼသီႇ မႃးလႄႈၼွင်ႉဢိူၺ်းပီႈ မႃးလႄႈၼွင်ႉဢိူၺ်းပီႈ ဢွၼ်ၵၼ်ၶိုၼ်းၼႃႈပွၵ်ႈ လိုမ်းသိင်ႇၽႃႉ မျႃႉၸိင်ႇၸမ်ႈသႅင် မျႃႉၸီႇၸမ်ႈသႅင်ၸီႇ ႁဝ်းလီလႆႈၶိုၼ်းပွၵ်ႈႁႃမိူင်းယဝ်ႉ။ ဝႃႈၵႃႈၼုမ်ႇၼွႆႉဢိူၺ်း ၸွႆႈႁူၼ်ၵႅမ်ႈသႅင်ဢိၼ်ႇၼၢင်း ၸွႆႈၶမ်းၶႃၼႃႈၼွင်ႉယိင်းပႃႇဢိူၺ်း။ ၵမ်းၼႆႉ ႁဝ်းပီႈၼွင်ႉလီဢွၼ်ၵၼ်ၶိုၼ်းမိူဝ်းႁႃမိူင်းလွႆး လွႆးၵေႃႈ ယၢၼ်တၢင်းႁႃပွၵ်ႈတီႈဢိူဝ်ႈၼေႃႈ။ ၼၢင်းဢိူၺ်း ႁဝ်းမိူဝ်းဢိူဝ်ႈပီႈ ႁဝ်းမိူဝ်းဢိူဝ်ႈပီႈ မိူဝ်းယူႇၼႂ်းဢၼ်မိူင်းၵူၼ်း တီႈပေႃးၵၢမ်ႇသိမ်းသႅၼ်ၼမ် ထၢၼ်ႈမျႃးပွင်း လီလႆႈဢွၵ်ႇသေတွၼ်ႈၼႃႈ သၢပ်ႇႁူၺ်ႈသၼ်ၵွင်း မိူဝ်းၼၢင်းၼေႃႈ။ မိူဝ်းယူႇမိူဝ်းသဝ်း ၵႃႈၼႂ်းႁေႃၵူၼ်း ၵၢမ်ႇပဵၼ်ဝဵင်း မိူဝ်းယူႇပိုၼ်ႉၸေႈၵၢင်ပၢင်သႅင် ၵူၼ်းထၢၼ်ႈမျႃးၼမ် ဢမ်ႇလူဝ်ႇယူႇၵႃႈၼႂ်းႁူၺ်ႈလူင်လမ်ၼႄႉ မၼ်းႁၢမ်ႈၵႆထုင်ႉမိူင်းၵွၼ်း ဢမ်ႇလူဝ်ႇယူႇတီႈဢၼ်တႄႉတွင်ႇတင်ႈလႅၼ်သႅၼ်တွၼ်း ၸမ်ၼမ်ႉၵႄႈ ၸမ်ၼမ်ႉၵႄႈၽင်ႇလတ်းလႆ ဢမ်ႇလူဝ်ႇယူႇၼၢင်းဢိူၺ်း ၵႃႈၼႂ်းတေႃႇဝၼ်းၼႃႈ သၢပ်ႇႁူၺ်ႈၶိူဝ်းယႂ်ႇ မၼ်းတႄႉၵႆတီႈမိူင်းႁဝ်း မိူဝ်းၼၢင်းဢိူၺ်း မိူဝ်းပီႈ မိူဝ်းယူႇမိူင်းႁဝ်းၶိုၼ်းဢိူဝ်ႈ။ ဢေႃႈ မိူဝ်းၶႃႈပီႈဢိူၺ်း။ ပေႃးမိူဝ်းၼႆ ၼၢင်းမီးပီႈမီးၼွင်ႉ ၼၢင်းမီးပေႃႈမီးမႄႈ ၼၢင်းမီးၸိူဝ်ႉမီးၶိူဝ်း မိူဝ်းၸွမ်းၽူဝ်ၵေႃႈ ၽူဝ်ၵေႃႉလဵဝ်ၵူၺ်းၼႃႇ ႁဝ်းဢၼ်ၸင်းႁဝ်းၶႃႈၼမ်ၼႃႇၶႃႈပီႈဢိူၺ်း ႁဝ်းၶႃႈယိၼ်းၵူဝ်ၼႃႇ ႁဝ်းၶႃႈယိၼ်းၵူဝ်ၼႃႇ ၵူဝ်ပိူၼ်ႈယၵ်ႉႁူဝ်ႁဝ်းထႅင်ႈဢေႃႈ ႁဝ်းၶႃႈၵူဝ်ၼႃႇပီႈဢိူၺ်း။ ယႃႇပေမႆႈၸႂ်ဢေႃႈၼေႃႈ ယႃႇပေမႆႈၸႂ်ၸိူဝ်းၼၼ်ႉ ၸိူၵ်ႈသႃႇဝႃႈမႃးၵွႆၵႆႈဝွင်ႈ ပွင်ႇလွင်ႈသင်ဢႃႈ ပေႃးၸိူဝ်းၶဝ်ပုင်ႇၼႃႈၵွႆး ပီႈတေႁဵတ်းၼႄသူလႆႈ ၶိုဝ်းပေႃးထၢင်ႇထၢင်ႇသႃႇသႃႇ မိူဝ်းၼၢင်း မိူဝ်း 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 ႁဝ်းတေဢဝ်တႃဝူၼ်ႇမူတ်း ယႃႇပေမႆႈၸႂ်သင်ဢႆႈၸိူဝ်းမဵဝ်းပီႈ။ ဢေႃႈ ပီႈတေဢဝ်တႃဝူၼ်ႇမူတ်းဢေႃႈၶႃႈ ဢဝ်မူတ်းယဝ်ႉ ပီႈတေဢဝ်တႃဝူၼ်ႇလႆႈသဵင်ႈသဵင်ႈဝႃႈ ဢဝ်သဵင်ႈလႆႈယဝ်ႉ။ ပေႃးၼၼ်ၵေႃႈမိူဝ်း ၵေႃႈမိူဝ်းၶႃႈလႄႈ ပီႈဢိူၺ်း ၵေႃႈၸွင်ႇတႄႉၼေႃႈ ၶွင်ၵေႃႈႁႃလၢႆၵႂႃႇ ၸိူဝ်းၼၢင်းၽီၽၢၼ်ၵေႃႈႁႃလၢႆၵႂႃႇယဝ်ႉ။ ၶႃႈၵေႃႈၸူဝ်းၵၼ်ၶိုၼ်ႈလွႆမႃး ၶိုၼ်ႈလွႆမႃး ၵၢင်ဝၼ်းၵေႃႈတူၵ်းပူၼ်ႉၵေႃႈပူၼ်ႉဢႃႈ လိူဝ်လွႆၼႆႉ မၼ်းၼွၼ်းဢႃႈၸိပ်းလွႆ ပေႃးၵၢင်ဝၼ်း မိူင်းလႅင်းမႃးၼႆႉၼႃႇ ၽူႈၵေႃႈလုၵ်ႉထုၵ်ႇႁႅင်းတိၼ်ထႅင်ႈၼေႃႈ လူဝ်ႇ မၢင်တီႈၼႆႉ မၼ်းပဵၼ်ဢရႁတ်ႉဢရၸၼ်ႉ မၼ်းပဵၼ်ဢရႁတ်ႉဢရၸၼ်ႉ မၼ်းၼၢင်းသမ်ႉယၢမ်ႈပႆလွႆႁိုဝ်ၼေႃႈ ပေႃးႁတ်းယိပ်းၸိူၵ်ႈ ပေႃးႁတ်းယိပ်းၶိူဝ်းႁိုဝ် ၼၢင်းလႆႈပၼ်ႇၵႂႃႇပၼ်ႇၶိုၼ်းၼေႃႈ ၵူဝ်လႆႈၵိင်ႈလွႆလူး ၸဝ်ႈႁေႃၶမ်းၼႆႉ လူင်းၵႂႃႇလႆႈယူႇ။ ၵမ်းၼႆႉ ၼူၵ်ႉယိူၼ်ႉလႆႈ ၼူၵ်ႉၸႂ်ႉၸဝ်ႈႁေႃၶမ်းဢႃႈၼေႃႈ။ ၼူၵ်ႉၼႆႉ ၼူၵ်ႉၸႂ်ႉၸဝ်ႈႁေႃၶမ်းဢႃႈ။ ၸေးလႄႈၸဝ်ႈဢိူၺ်း ၸေးလႄႈၸဝ်ႈဢိူၺ်း ၸေးလႄႈ ၸေးလႄႈၸဝ်ႈဢိူၺ်း။ တေႃႇၼူၵ်ႉၵေႃႈလႆႈၸႂ်ႉၵေႃႈ ၸေးယဝ်ႉၼႆလႄႈ မၼ်းၵေႃႈၸေးလူင်း။ ၵမ်းၼႆႉ ၽိူဝ်ႇသေလႄႈ ၸေးမၼ်းၼမ်ယၢမ်ႈမႃးမႄႈ။ ပေႃးၸၼ်တၢၼ်ႇတၢၼ်ႇၼၢင်းၸၢင်ႈလူင်း ပီႈမႃးတီႈႁွပ်ႇ မႃးတီႈၸေးယဝ်ႉၼႆတႄႉ။ ၸေးယဝ်ႉ ဢေႃႈ ၵႂႃႇ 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 ၵမ်းၼႆႉ ၶိုၼ်းၶဝ်ႈဝၢၼ်ႈၸွၵ်ႉဝၢၼ်ႈၸိင်ႇမႃး လွႆးလွႆးယဝ်ႉၼႃႇၼေႃႈ။ မႃးၽႅဝ်ဝႃႈ ပုင်ႇၸၢမ်ႇတႅင် မိူၼ်ၸိူင်ႉမိူင်းၼႆႉၼႆလူးၼႃႇ၊ ၽႅဝ်မႃးၸိူင်ႉၼွင်ၵၢင်လႃႈမိူင်းၼႆလူးၼႃႇ၊ ၽႅဝ်မႃးၸိူင်ႉလႃႈမိူင်းၼႆဢေႃႈ။ ၵမ်းၼႆႉ ၵူၼ်းဝၢၼ်ႈၵူၼ်းသူၼ်ၼႆႉ ႁၼ်ၼေႃႈ ၸဝ်ႈႁေႃၶမ်းႁေဝႃႈ ၵႂႃႇႁႆးယႃႈၶေးဝႃႈ ၵႂႃႇလႆႈမေးမႃးၵႂႃႇ လႄႈ လႄႈ သမ်ႉမႃးထႅင်ႈႁိုဝ်။ ၵမ်းၼႆႉ ၶၢဝ်ႇငၢဝ်းၵဝ်လၢတ်ႈမႂ်း မႂ်းလၢတ်ႈၵဝ် ၵဝ်ဢုပ်ႇမႂ်း မႂ်းဢုပ်ႇၵဝ်လႆႈ ပတ်ႉဢဝ်မိူဝ်းၽႅဝ်ၵႆႈႁေႃၼႃႇ။ ပေႃးပတ်ႉဢဝ်မိူဝ်းၽႅဝ်ၵႆႈႁေႃၼႆ မူၼ်ႈၽွင်းမိူင်းၶဝ် မႆႈပၢင်ၵုမ်ဢုပ်ႇၵၼ်ၵမ်းၼႆႉ ႁဝ်းတေၵႂႃႇၽိတ်ႈၵႂႃႇပၢင်း ဢဝ်မၼ်း ဢဝ်မၼ်း ၼင်ႇမိူင်းႁဝ်းၶိုၼ်းယူႇ။ ၸဝ်ႈႁေႃၶမ်းႁဝ်း ၵႂႃႇလႆႈမေးမႃးထႅင်ႈဝႃႈ ၵမ်းၼႆႉ ဢၼ်ပဵၼ်ၶိူဝ်းပုင်ႇၼႃးၶဝ် ဢမၢတ်ႈပုင်ႇၼႃးၶဝ် သမ်ႉဢမ်ႇလူဝ်ႇၵႂႃႇပၢင်းယဝ်ႉ မၼ်းၸဝ်ႈၸုၼ်ႉမၼ်း ႁဝ်းယဝ်ႉလူင်ဝၢၼ်ႈမိူင်း မၼ်းမႃးၵေႃႈ ႁႂ်ႈပဵၼ်ၶႅၵ်ႇပဵၼ်လိူဝ်ၵူၺ်းလႄႈ။ မၼ်းမႃးၵေႃႈ ႁႂ်ႈမႃးပဵၼ်ၶႅၵ်ႇ လုၵ်ႈၵႂႃႇပၢင်းမႃးယဝ်ႉ ၼႆဝႃႈ။ ဢၼ်ပဵၼ်ဢမၢတ်ႈၶဝ်ၸိူဝ်းၼၼ်ႉဝႃႈ ပၢင်းၼႆႉ ဢမ်ႇၸႂ်ႈ၊ မၼ်းပဵၼ်ၶႆႇသႅင်ၽၼ်းၶမ်းလူင်၊ ၸိူဝ်းၸဝ်ႈၸၢတ်ႈၶုၼ်တႄႉတႄႉလူင် မီးမုၼ်မီးၵၢမ်ႇလူင်၊ ႁဝ်းပဵၼ်ဢမၢတ်ႈၵူၺ်းလူင်၊ ႁဝ်းၼႆႉ ၸၢင်ႈမီးဢၵျူဝ်းႁင် ၵႂႃႇပၢင်းဢဝ် ႁဝ်းၵၼ်ၵႂႃႇပၢင်းဢဝ်ၼႆ။ ၵမ်းၼႆႉ ဢမၢတ်ႈလူင်ၸိူဝ်းၼႆႉ ႁႅင်းတဵၼ်းငိုၼ်းတဵၼ်းၶမ်းၼႆၵႂႃႇၵမ်းၼႆႉၼေႃႈ။ ဢမၢတ်ႈလူင်ၸိူဝ်းၼၼ်ႉ ဢၼ်ပဵၼ်ဢမၢတ်ႈသၢၼ်ၶတ်းၼၼ်ႉဝႃႈ ပေႃးႁဝ်းဢမ်ႇၵႂႃႇတႄႉ ႁဝ်းတေမီးၼႃႈမီးတႃၵႂႃႇ ႁဝ်းၵႂႃႇၼႆ ၶဝ်ၵေႃႈလၵ်ႉလဵဝ် တဵၼ်းငိုၼ်းတဵၼ်းၶမ်းၶဝ် လႅၼ်ႈပတ်ႉၵႂႃႇတၢင်းမၼ်းၼႃႇ မႃးႁေး ဢမၢတ်ႈၸိူဝ်းၼၼ်ႉ ၶဝ်လူး ၶိုၼ်းၶဝ်ၼႃႇ လႅၼ်ႈဢွၵ်ႇၵႂႃႇ ပေႃးလႅၼ်ႈဢွၵ်ႇၵႂႃႇ ၵမ်းၵႂႃႇၽႅဝ်ယဝ်ႉ ၵႂႃႇၺႃး ဢေႃႈ တၢင်းလင်မႃးထႅင်ႈၶႃႈၼေႃႈ တၢင်ႇဢဝ်ၼေႃႈ ဢၼ်ႁဝ်းၶႃႈ ဢမၢတ်ႈပုင်ႇၼႃးၼႆႉ ႁဝ်းၶႃႈၵူၼ်းၼုမ်ႇလႄႈ ပႆဝႆးၼိုင်ႈလႄႈ ႁဝ်းၶႃႈၽႅဝ်မႃးယဝ်ႉၶႃႈၼေႃႈ။ တၢင်းလင်ၼႆႉ မႃးထႅင်ႈၶႃႈ၊ ဢၼ်ထဝ်ႈမႃးထႅင်ႈၶႃႈ။ ၶႂ်ႈမႃး မႃးယဝ်ႉ လူဝ်ႇယၢင်ႇသူ။ ၶႂ်ႈမႃး မႃးၵေႃႈ မႃးလူဝ်ႇယၢင်ႇသူ။ ဢေႃႈ တေမႃးပၢင်းၸဝ်ႈမိူဝ်းဝၼ်းၼႆႉ ဢေႃႈ ၶႂ်ႈပၢင်း ပၢင်းဝၼ်းၵေႃႈ မိူင်းၵဝ်လူင်၊ ဢူႈမႄႈၵေႃႈ ႁဵတ်းဝႆႉလူင် ပွင်ဝႆႉလူင်။ ၶႃႈလႃႈ ယင်းဝႃႈၵေႃႈ ၶႂ်ႈပၢင်း ပၢင်းယဝ်ႉဢႃႈ၊ ၵေႃႈပႃးလူဝ်ႇယၢင်ႇသူဢိတ်း။ မဵဝ်းလႆႈလွင်ႈၸႂ်သူၼႆႉ သူလူမႃး မိူဝ်ႈၼႃႈလွမ်ႉတၢႆလႅမ်ႉ ႁိမ်းၵဝ်ၼႆႉ မႅၼ်ႈတူဝ်မႃးသူၼႆႉ ၶဝ်လႆႈၸၢင်ႈတၵ်ႉသဵင်ဢဝ် ၼႃႈလွမ်ႉတၢႆလႅမ်ႉၼႆႉလႄႈ ငူၺ်ႉငူၺ်ႉငႄႈၼေႃႈ ၵမ်းဢမၢတ်ႈထဝ်ႈလူင်ၶဝ်ၽႅဝ်ဝႆႉဢေႃႈ ၼေႃႈ တီႈၶႃႈၸဝ်ႈ ႁဝ်းၶႃႈၵေႃႈမႃး ႁွတ်ႈမႃးၽႅဝ်မႃး ၽိတ်ႈမႃးပၢင်းၸဝ်ႈ ၶဝ်ႈဝၢၼ်ႈႁႂ်ႈႁိူင်း ၶဝ်ႈမိူင်းႁႂ်ႈသႃႇ ႁႂ်ႈၵျွင်းၵႃႇၽၵ်းၵႃႇ ပေႃးလႆႈယူႇၼႆႉ ၵႂႃႇဝၼ်းတႃပၢႆးလိုၼ်း ႁႂ်ႈမိူင်းငိုၼ်းမိူင်းၶမ်း မိူင်းၵႅဝ်ႈမိူင်းသႅင် ပၢင်းၸဝ်ႈၶိုၼ်းမိူဝ်း ႁဵတ်းၼင်ႇပၵ်းၵဝ်ႇပိူင်လင် ၵဝ်ႇယၢၼ်ႇၵဝ်ႇၼင်ႇႁိုဝ် မၢင်ၼင်ႇၼၼ် ၼႆၶႃႈၼေႃႈ တၢင်ႇႁူၼ်ၼေႃႈ။ လီဢႃႈ ဝၢတ်ႈၽွင်းမိူင်းလူင်ၶဝ် ႁဝ်းၽူႈပဵၼ်ၸဝ်ႈၵေႃႈ ၸူမ်းဢဝ်သူမႃးပၢင်းၼႆၵေႃႈလီယဝ်ႉ။ ဢေႃႈ ႁဝ်းၶႃႈမႃးၵေႃႈ မႃးဝႆးၼမ်လႄႈ ဢဝ်ၸၢတ်ႈဢဝ်သႅင်မႃးႁပ်ႉလီၶႃႈၼေႃႈ။ ဢဝ်ႁႅင်းမႃးၵေႃႈ ဢွၼ်ၵၼ်မိူဝ်းၼႂ်းၵႂႃႇႁဝ်း။ ၵမ်းၼႆႉ ၼၢင်းၵေႃႈ ႁၢင်ႈလီၼႃႇလူးၼေႃႈ။ ဢလူဝ်း ၶဝ်ၵေႃႈ ၵုမ်ႇတူၺ်းမေးဝႆႉၼႃႇ။ ဢလူဝ်း ၶဝ်ၵေႃႈ ဢလူဝ်း ၵႂႃႇမႃး ၵမ်းၼႆႉ ၶႅၼ်ႇတီႈလူးၼႆႉဢႃႈ။ တူဝ်ပႆႇၽႅဝ် ၶၢဝ်ႇငၢဝ်းၼႆႉ မိူဝ်းၽႅဝ်ၼၢင်းပုင်ႇၼႃးဢဝ်ယဝ်ႉ။ ၵမ်းၼႆႉ ၼွင်ႉၵၢင်လႅၼ်ႈၵႂႃႇမွၵ်ႇမႃး ပီႈၼၢင်း ပီႈၼၢင်း ႁိုဝ် ၼႆဝႃႈ မႃးယဝ်ႉဝႃႈ ၸဝ်ႈႁေႃၶမ်းမႃးယဝ်ႉဝႃႈ မႃးႁႃႉ ပိူၼ်ႈၵႂႃႇပၢင်းယဝ်ႉ လႆႈ ပိူၼ်ႈၵႂႃႇပၢင်းယဝ်ႉ တေမႃးယဝ်ႉ ႁဵတ်းမၼ်းတေၵႂႃႇႁဵတ်းယႃႇၶေးဝႃႈ မၼ်းၶေးယဝ်ႉ ဢဝ်မေးမႃးထႅင်ႈဝႃႈ ပီႈၼၢင်း ဢဝ်မႃးတႄႉႁႃႉ ဢဝ်မႃးတႄႉ ဢဝ်မႃးႁႃတၢႆဢဝ်မႃး ဢၼ်ၵဝ်ႇပွင်မႃးၵၢႆ ပေႃးဢဝ်မႂ်ႇမႃးတိၵ်းတိၵ်း မၼ်းဢဝ်မႃးႁႃတၢႆမၼ်းၼၼ်ႉ ႁဝ်းပီႈၼွင်ႉ လုၵ်ႈၽွင်ႈ သဵင်ပဵင်းပၢၵ်ႇၵၼ် ၵွတ်ႇၶိူဝ်းဢွၵ်ႇ ၵွတ်ႇၶေႃးသၢၼ်ဝႃႇၵၼ် ဝႆႉဢဝ်မႃး မွၵ်ႈဝႃႈ မႃးယူႇတႂ်ႈႁဝ်းၼင်ႇဢႃႈ လွႆးလွႆးမႃး ႁဝ်းၵေႃႈႁႅမ်လႄႈ ယႂ်ႇမေႃး ႁွႆးၼၼ်ႉၼေႃႈ ပီႈၼၢင်းၼေႃႈ ဢဝ်မႃးၽႅဝ်ႁွင်ႈ ၽႅဝ်ႁေႃတႄႉမႅၼ်ႈၼေႃႈ ဢဝ်မႃးၽႅဝ်ႁွင်ႈ ၽႅဝ်ႁေႃယဝ်ႉ ဢမၢတ်ႈၽွင်းမိူင်းၶဝ်ၵေႃႈထၢမ်ဢႃႈ ၼေႃႈ ၼၢင်းၼႆႉ ၸဝ်ႈၵႂႃႇသူၼ်ၵႂႃႇမၢၼ်ၵႃႈလႂ်မႃးၶႃႈ တီႈမိူဝ်ႈၶႃႈၽၢတ်ႇၵၼ်ၼမ်ႉၼွင်လူင်ၵၢင်ၶိုၼ်းၼၼ်ႉႁႃႉ ၵႂႃႇသူၼ်ၵႂႃႇမၢၼ်ၵႃႈလႂ်မႃးၵေႃႈ ၵေႃႈတေပျႃးၼႄသူၵႂႃႇ ၵႂႃႇႁွင်ႉသထေးမႃးလူး သထေး သုဝၼ်ႇၼသထေး ၵႂႃႇႁွင်ႉမႃး ႁိူၺ်း သုဝၼ်ႇၼသထေး ၼေႃႈၼေႃႈ လီၶႃႈၸဝ်ႈ မိူဝ်ႈလဵဝ်ၼႆႉ ဢၼ်သူၵႂႃႇဢဝ်ၼၢင်းပႃမႃးပၼ်ႁဝ်းၼၼ်ႉ ၵွပ်ႈပိူဝ်ႈလႄႈ ဢဝ်ႁၢႆလၢႆၵႂႃႇၼၼ်ႉ ပဵၼ်ၼၢင်းၵၢင် ယၵ်ႉႁူဝ်တၢႆဝႃႈ ၼၢင်းပၢႆသမ်ႉၸၢင်ႈၽၵ်းသႂ်ႇၸၵ်းၶႆးဝႃႈ သင်မီးၵႃတႄႉ မၼ်းၵေႃႈဢမ်ႇပဵၼ်ၵူၼ်းၶိုၼ်းဢႃႈ ၵႃသမ်ႉမႃးသလႅဝ်ႈဢဝ်ၵႂႃႇပွႆႇတီႈၽင်ႇၼမ်ႉ ၵမ်းၼႆႉ သိၵျႃးသမ်ႉလူင်းယႃလႄႈ ၶိုၼ်းမီးတူဝ်မီးၸႂ်ၶိုၼ်းမႃး ၵဝ်သမ်ႉၵႂႃႇမၢၼ်ၵႂႃႇၺႃးလႄႈ ၶိုၼ်းဢဝ်မႃးယဝ်ႉ မိူဝ်ႈလဵဝ်ၼႆႉတႄႉ ပဵၼ်ၼႆယဝ်ႉ။ ၵူၺ်းၵႃႈ ၵဝ်တေႁဵတ်းၸွမ်းၼင်ႇတၢမ်တြႃးၼၼ်ႉ သူယႃႇပေၼႄၵဝ်ၼႃႈ ၼေႃႈ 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 လီၶႃႈၸဝ်ႈ။ မိူဝ်းလႃႈ ၵဝ်လၢတ်ႈၵႃႈၼႆႉၵွႆးၼႆၵေႃႈ ၵွႆးၼႆၵေႃႈ ဢမ်ႇၸႂ်ႈၼေႃႈ တီႈသထေးၵေႃႈ မိူဝ်းၵေႃႈ မိူဝ်ႈဝၼ်းမိူဝ်ႈၼႆႉ ၼွင်ႉပၢႆလႄႈ ၼွင်ႉၵၢင်ၼၼ်ႉ လၵ်ႉမႃးလွမ်ၶဝ် ဢဝ်ၵႂႃႇသိမ်းပႅတ်ႈႁေ မတ်ႉဢဝ်မႃးၵႆႈလုမ်းၼႆႁေၵွၼ်ႇ။ ၵမ်းၼႆႉ ပိူၼ်ႈၵေႃႈမတ်ႉဢဝ်ၼွင်ႉပၢႆလႄႈ ၼွင်ႉၵၢင် မေးမၼ်းၼၼ်ႉၼႃႇၼေႃႈ။ သဵင်ႁွင်ႉသဵင်ႁႆႈၼႃႇ တွင်းပၢၼ်ႇပီႈၶူၺ်ဢိူၺ်း တွင်းပၢၼ်ႇပီႈၶူၺ်ဢိူၺ်း တွင်းပၢၼ်ႇၶႃႈပီႈၶူၺ်ဢိူၺ်း ၼႆၼေႃႈ။ ၵိၼ်တိူမ်ၼႆႉၼႆႉၼေႃႈ။ တွင်းပၢၼ်ႇၶႃႈပီႈၶူၺ်ဢိူၺ်း ၼႆလႃႇ။ ၵမ်းၼႆႉ သဵင်ႁွင်ႉသဵင်ႁႆႈပၼ်ႇသဵင်ႈ ၵမ်းၼႆႉ ၼၢင်းပုင်ႇၼၢင်းသမ်ႉဝႃႈ ဢလူဝ်း ၽႂ်ဢႃႈ ၽႂ်ယင်းဢႃႈ ၼႆဝႃႈ။ ပိူၼ်ႈၵေႃႈဝႃႈမႃးၼၢင်းဢေႃႈ ၼႆဝႃႈ။ မိူဝ်ႈလဵဝ်ၼႆႉ ပီႈၶူၺ် ဢဝ်ၼွင်ႉၵၢင်လႄႈ ၼွင်ႉပၢႆၼၼ်ႉ တေဢဝ်ၵႂႃႇႁိုဝ်ၵေႃႈဢမ်ႇႁူႉၶႃႈ ဢဝ်ၵႂႃႇၵႃႈလူးမုၼ်ၼေႃႈ ၶႂ်ႈယင်းမႃးဢဝ်ၵႂႃႇ ၼႆဝႃႈ။ ဢလူဝ်း မႃးၵဝ်ၵႂႃႇဝႃႈ မႃးၵဝ်ၵႂႃႇဝႃႈ ၼႆဝႃႈ။ ၵမ်းၼႆႉႁွင်ႉ မၼ်းဢဝ်ယင်ႇသိၼ်ပဵင်းပၼ်ၼႂ်းႁူဝ်ၶဝ်ႇၼႆႉၼႆလူး ပႅတ်ႈလူင်းၵႂႃႇ။ ႁဵတ်းသင်ၼႆဢႃႈ ႁဵတ်းသင်ၼႆ ပီႈႁေႃၶမ်းႁဝ်း ႁဵတ်းသင်ၼႆ ယႃႉသေထႃႈ ယႃႉသေၵႂႃႇလၵ်ႉဢဝ်မေးမႃးထႅင်ႈ ႁဵတ်းသင်ၼႆ လွင်ႈၸိူဝ်းၼႆႉ မႃးမတ်ႉဢဝ်ၼွင်ႉႁဝ်းပဵၼ် သွင်ၵေႃႉသွင်ၵူၼ်းၼႆႉ တေဢဝ်ၵႂႃႇႁဵတ်းသင်ႁင်းပိူၼ်ႈၼႆ ထၢမ်လႄႈ ၽႂ်ၵေႃႈမီးပီႈမီးၼွင်ႉ ၽႂ်ၵေႃႈမီးၸိူဝ်ႉမီးၶိူဝ်း ႁႅင်းလႄႈ ပေႃးဢမ်ႇထၢမ်ၽႂ်ၼႆ ၵဝ်ပဵၼ်မေးၸဝ်ႈ ၵဝ်ပဵၼ်ပီႈၼၢင်းၶဝ် ၵဝ်ပဵၼ်မႄႈဢဵၵ်ႉၵႃႉမႃးႁႄသီႇလူင်။ ႁႅင်းသမ်ႉ ပေႃးဢမ်ႇထၢမ်ၽႂ်ၼႆ ဢဝ်ၸႂ်ၸဝ်ႈဝႃႈ ၵွႆးၵွႆးၼႆ မဵဝ်းၶုၼ်ၸွမ်းတြႃးၸိူင်ႉၼႆၼႆ။ ဢေႃႈ လီယဝ်ႉၼၢင်းဢိူၺ်း။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈၼွင်ႉၵၢင်ၼႆႉ ယၵ်ႉႁူဝ်ပႃ ၼွင်ႉပၢႆသူၼႆႉ ၸမ်ၽၵ်းပႃ ဢၼ်ၼႆႉ ၵွပ်ႈပိူဝ်ႈၼႆလႄႈ သင်မီးၵႃၵွၼ်ႇ ဢၼ်ၵဝ်ဢဝ်မႃးမႂ်ႇၼႆႉ ဢမ်ႇလွတ်ႈယဝ်ႉ တႃႇတေၽၵ်းယွႆႈယဝ်ႉ။ ၵွႆးၵႃႈ ဢမ်ႇၸႂ်ႈႁိုဝ် လၵ်ႉမႃးလွမ်ၶဝ် ဢဝ်ၵႂႃႇဝႆႉၵႆၵႆလူး ဢၼ်တႄႉ ဝႃႈၼႆလႄႈ ဢမ်ႇၸႂ်ႈႁိုဝ်ၼႃႇၼေႃႈ မၼ်းၵေႃႈ ၶျေႃႉၶႄႉသီၼႆ သွင်မိုဝ်း မိူဝ်ႈၼွၼ်းလႆႈလုၵ်ႉၼႃႇမၼ်း သွင်ၵေႃႉၼႆႉ ၶဝ်ၵႂႃႇဝႆႉတၢင်ႇတီႈပႅတ်ႈႁေ မိူဝ်ႈၽုၵ်ႈမႃး ႁွင်ႉလၵ်ႉလွမ်မႃးထႅင်ႈ ဝႃႈ မိူဝ်ႈၼႆႉ ၵႂႃႇဢဝ်ၼၢင်းပုၼ်ႇၼႃးမႃး ၵႂႃႇမတ်ႉမႃးၵႃႈၼႆႉ ၵဝ်လႆႈပိုၼ်ဢဝ်ၵႂႃႇမတ်ႉမၼ်းၼႆၼေႃႈ ၵႂႃႇမတ်ႉမႃး သမ်ႉဝႃႈသၼ်ႇယၢပ်ႇယၢပ်ႇဢွင်ႇ ၽၼ်ၼႆႉ ပၢႆႈမူတ်းလႄႈဝႃႈ ၵႃႈၼႆႉ ပိူၼ်ႈတေဢဝ်ၵႂႃႇႁႅမ်ဢႃႈ။ ၵမ်းၼႆႉ မေးၼွႆႉၼၼ်ႉ ၶိုၼ်းလႅၼ်ႈဢွၵ်ႇမႃးၼေႃႈ။ ဢေႃႈ ပီႈဢေႃႈ ၶႃႈမႃးၶႃႈ။ ႁိုဝ် ၼၢင်းဢိူၺ်းပီႈ မိူဝ်ႈလဵဝ်ၼႆႉ မေးလူင်သူၸဝ်ႈၼႆႉ တေဢဝ်ၵႂႃႇႁိုဝ်ၶႃႈၼႆႉ မၼ်းႁဵတ်းၼႆႉ ႁဝ်းတေဢဝ်ၵႂႃႇႁဵတ်းလိၼ် ႁဵတ်းလူတ်ႉပႅတ်ႈဢိူဝ်ႈ။ ဢေႃႈ ယႃႇပေၼၼ်ၶႃႈ။ ၶႃႈၼၢင်းၼွင်ႉတွင်းပၢၼ်ႇပၼ်ဢိတ်းၼိုင်ႈဢေႃႈ။ ၵွႆလွတ်ႈဢသၢၵ်ႈႁေၵမ်းၶႃႈလႃႈ။ ပဵၼ်မေးလူင်သူၸဝ်ႈတႄႉတႄႉ ဢဝ်ၵၼ်မႃးပေႃးႁိုင်ယဝ်ႉၶႃႈလူး ပီႈဢိူၺ်း။ ယႃႇပေႁဵတ်းၶႃႈၼေႃႈ ယႃႇပေႁဵတ်းၶႃႈၼေႃႈ။ ဢၼုၺၢတ်ႈလႆႈဢေႃႈႁႃႉ။ လႆႈဢေႃႈ။ ဢၶႂၢင်ႉဝၢင်းပၼ်လႆႈဢေႃႈႁႃႉ။ ဢၼ်ၸႂ်ႉပီႈ ဢၼ်ၸႂ်ႉၼွင်ႉမၼ်းၼႆႉၼၼ်ႉ တႄႉႁဝ်းၵေႃႈ ၸဵၼ်းၸႃးပၼ်မိူဝ်ႈဝႃးယဝ်ႉ။ ၼွင်ႉၵၢင်ၼႆႉ ၼွင်ႉပၢႆၼၼ်ႉတႄႉ ႁၢႆလၢႆၵႂႃႇယဝ်ႉ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၵိုတ်းတူဝ်မၼ်းၼႆႉ ႁဝ်းၵေႃႈ ၸမ်တေႁိုင်ႁၢႆလၢႆၸွမ်းၵၼ်။ သင်ၼၢင်းႁူႉၵေႃႈ ၼၢင်းပၼ်ပဵၼ်ၶႃႈ။ ဢၼ်မိူဝ်ႈဝႃးၼၼ်ႉၵေႃႈ ဢမ်ႇပၼ်ပဵၼ်၊ မိူဝ်ႈၼႆႉၶႃႈၵေႃႈ လႆႈႁူႉယဝ်ႉလႄႈ မႃးတွင်းပၢၼ်ႇပၼ်ၸိူင်ႉၼႆၶႃႈဢေႃႈ။ လီယဝ်ႉ လီယဝ်ႉ။ ပေႃးၼၼ်ၵေႃႈ ပေႃးၼၢင်းတွင်းပၢၼ်ႇပၼ်ၵေႃႈ ႁဝ်းၵေႃႈ ဢီးလူၸႂ်သူသေလႄႈ ဢဝ်ၵႂၢမ်းသူဝႃႈၵႃႈၼၢင်း။ လီယဝ်ႉ ပဵၼ်ၼႃႇ ၵွႆမိူဝ်းလႄႈ မိူဝ်းယူႇၼႂ်းလုၵ်းၼႂ်းၶႃးၼႃႇ။ ပေႃးၵႂၢမ်းသၢၼ်ၶတ်းၶဝ်ႈၼႂ်းႁူၵဝ်သၢမ်ၶေႃႈ ဢဝ်ၽတ်းၵၼ်လဵဝ် ယႃႇဝႆႉ။ ပေႃးၵႂၢမ်းသၢၼ်ၶတ်းႁူၵဝ်သၢမ်ၶေႃႈ ဢမ်ႇလႆႈၼႆၼႃႇ။ ပိူၼ်ႈၵေႃႈ ၶိုၼ်းပွႆႇမၼ်း မိူဝ်းယူႇၼႂ်းလုၵ်း ယူႇသၼ်ႇသၼ်ႇ ယူႇသၼ်ႇသၼ်ႇဢဝ်လႆႈ။ ဢူဝ်း ၵူၼႃႇ ငွၵ်ႈၼႃႈၵွၵ်းဢဝ်ၼေႃႈ။ ၸွင်ႇဝႃႈ ၵမ်းၼႆႉ ၶိုၼ်းမႃးပွႆးသွင်မင်ႇၵလႃႇလူင် ဝၢၼ်ႈႁိူင်းမိူင်းသႂ်တႄႉၼေႃႈ၊ ဝၢၼ်ႈပျေႃႇမိူင်းၵျႃႉ ဝၢၼ်ႈထႃႇၼဝဵင်းၵူၼ်းလီ။ ၼၢင်းပူၼ်ႉတၢင်းၶီဢုပၢတ်ႈ မွင်မီးၽေးသင်လႃးလႃး တႃႇၼၸွႆႈထိုင်မႃး သိၵျႃးၸဝ်ႈၸွႆႈၵႂႃႇ လႆႈၶျၢမ်းသႃႇတူဝ်ၸႂ် ဝၼ်းၼႃႈပျေႉပျေႃႇမူၼ်ႈ ၵၢၼ်ၵႅၼ်ႇထူၼ်ႈၶဝ်ႈပၢၼ် ၵမ်းၼႆႉ ပူၼ်ႉတၢင်းယၢၵ်ႈတၢင်းၽၢၼ် မႃးပဵၼ်ႁေႃၶမ်းၶိုၼ်းယဝ်ႉ ၼၢင်းႁေႃၶမ်းၶိုၼ်းၼေႃႈ။ ၼွႆႉၼွႆႉ တွႆႇတၢၼ်ႇၶၢၼ်ႉသႅင်တြႃး ဝႆႉပုင်ႇၶျႃႇထမ်ႇမႃႇ ဝႆႉၵႃႈၼႆႉ ပႆႇၶႆႈၵႃႈၼႃႈ ဝၢင်းယႃႇပဵၼ်ၶၢၼ်းယဝ်ႉ။ ဢွင်ႇၸေႇယတု သပ်ႉပမင်ႇၵလင်ႇ မိတ်ႉသႃႇဝတိ ၸွႆႈႁွၼ်တႅမ်ႈ ၼၢင်းလႆႈသေၶျႃႇၶိုၼ်းလႆႈ ၼႃႇပဵၼ်ၸွႆႈၸိၵ်းၸွမ်းယဝ်ႉ။ ၵမ်းၼႆႉ ပဵၼ်ဢၼ်ၵတ်းယဵၼ်ၶျၢမ်းၼႃႇ ဢေႇၽေးၵႂၢင်ႈတင်းလၢႆ သၢႆသႅင် တြႃးႁေႃးပၼ် ပေႃးတွင်းၵျၢမ်ႇၽတ်းၽွမ်ႉမၼ်းၼႆၼေႃႈၵွၼ်ႇ။ ၼင်ႇဢၼ်ၵႂၢမ်းၶမ်းငဝ်းသႅင် ၽြႃးႁေႃးမႃး တီႈမိူဝ်ႈပၢၼ်လင်ယင်းမီးၵေႃႈ မိူဝ်ႈႁေႃးပၢၼ်လင်ယင်းမီး မိူဝ်ႈၸိၵႃႇၸွမ်တိုၵ်ႉၽေႇထပႃႇရမီႇ ဢၼ်ၼႆႉမွၵ်ႇၵႂႃႇ မိူဝ်ႈဢၼ်မိူဝ်ႈမိတ်ႉသႃႇဝတီႇ မိူဝ်ႈပဵၼ်ၼၢင်းဢေႇၵမ်း မိူဝ်ႈပဵၼ်ၼၢင်းၸွႆႈဢူႈၸိင်ႇၸုမ်ႇမႃး မိူင်းၸဝ်ႈပႃႇရႃႇၼသီႇ ယိၼ်းမူၼ်ႈၸႂ်သိူဝ်းယဝ်ႉ ဢွင်ႇယဝ်ႉ ၵမ်းၼႆႉ ၶၢၼ်းသွင်ထမ်ႇမတေႇသၼႃႇ သွၼ်ႁေႃးယဝ်ႉ ဝၢင်းယိုတ်ႈၵိုတ်းသေ သႂ်ႇသႅင်တြႃး ထၢတ်ႈပုင်ႇၶျေႃးဝႆႉၼႆႉ ၼွၼ်းၵႂၢမ်းၶမ်းငဝ်းသႅင်လႄႈ လၢၼ်ႇတၢၼ်ႇၶၢၼ်ႇ ပျေႃးၼူၵ်ႉၽေႃႇ ႁႂ်ႈပဵၼ်ၵုသူဝ်ႇၼီႇ သမ်ႇသႃႇၽြႃး ၸၼေႇၸၼ သိူဝ်းပျေႃႇႁူဝ်ဝွင်ႇ ၼင်ႇဢၼ်ၸေႇထေႃးလႄႈ ၸေႃးၸေႇတၼႃႇ တၵႃႇပွင်ႇၼုမ်ႇၶဝ် တႂ်ႈၼႆႉ ၶႃႈၸႂ်ၸူဝ်ႈၸႃႉ ပၢင်ႇဢဝ်တြႃး ႁွတ်ႈႁိူၼ်းႁေႃလႄႈ မဵတ်ႉတႃႇတေႇသၼႃႇ တီႈမၼ်းတၵႃႇၼုမ်ႇထဝ်ႈၸဝ်ႈၶႃႈ ထမ်ႇမသဝၼႃႇ သီႇၸိင်ႇပႅတ်ႇပႃး သေၼႃႇပႅတ်ႇၽၢႆႇ ၵဝ်ႈၵႆႇၼိူဝ်တႂ်ႈ တဵမ်ပီႈတဵမ်ၼွင်ႉ ဢွၼ်ၵၼ်မႃးထွမ်ႇထမ်ႇမ ဝူင်ႈၵႅၼ်ႇၸဝ်ႈ ၼႂ်းဝၢင်းဝိႁႃႇလင်ႁိူၼ်း ၸွင်ႇဝႃႈလႆႈသုတ်ႉတႅင်းယႃႉတၢတ်ႈ ဢွင်ႇသႅင်ထွင်ႇတႅင်းယွၵ်ႇ တေၼႃႇဝႃႈ ၶျၢမ်းၶျႃႇႁူဝ်ဝွင်ႇ တွႆႇတၢၼ်ႇၶၼ်ႇတီႇတြႃး ထၢတ်ႈဝၢင်းပူင်ဝႆႉၼႆႉ ႁႂ်ႈလႆႈပဵၼ်ဢၵျူဝ်းၼုမ်ႇတၢင်းထဝ်ႈ ၸဝ်ႈတၢင်းၶႃႈ လူၺ်ႈတႃႇမုၼ်ၼွႆႉ မုၼ်ၼွႆႉ သႃႇထုၼႆလႄႈ တုတိယပရိသေ တႃႇတွႆႇတၢၼ်ႇၶၼ်ႇ သွင်မိူၼ်ၵွင်မိူၼ်မွင်း မိူၼ်ၵွင်မိူၼ်မွင်း ထိင်းယွင်းထိင်းယွင်း ႁူၼ်ႈၸွမ်းၵၼ်လႆႈၽဝ် တုတိယပရိသေ တႃႇထမ်ႇမဝူင်ႈၵႅၼ်ႇၸဝ်ႈ ၶိုၼ်းၼႃႈၶႆႈၶႅမ်ႉ ပႆႇယႃႇႁႅင်းလၢႆၽဝ်ႇ ၸိုင်သမ်ႉၶိုၼ်းႁေႃးယဝ်ႉ ၼႃႈထမ်ႇမတေႇသၼႃႇ တေႃႇၸဝ်ႈလၢႆၽဝ်ႇ ၶိုၼ်းပဵၼ်ၼႆ သၢႆသႅင်ၵႂၢင်ႈထမ်း တႃႇလႆႈၼႄပၼ် လွႆးလွႆးပၢင်ႇဝႆႉ ထမ်းမေႃးတဝ်ႈ ဢွၵ်ႇလႃႇပဵၼ်ၶေႃႈ ပဵၼ်ၶူးၵွၼ်ႇ ၼင်ႇဢၼ်ၸေႇထေႃး ၸေႃးၸေႇတၼႃႇ တၵႃႇၶဝ် ၸႂ်လီၸႂ်ဝၢၼ် ၸႂ်ဢၼ်ၵတ်းယဵၼ်ၶျၢမ်းဢေး ၵေႃႈလွင်ႈတြႃးလႄႈ ၶႆႈထွမ်ႇ ပုၵ်ႉၵႃႉ ပၵ်းပႂ်ႉ မီးတၢင်းၸေႇတၼႃႇသတ်ႉထႃႇ မႂ်ႇႁိုဝ်ဢမ်ႇသဝ်းဝဝ်းသွင် မၼ်းထၢၼ်ႇလႅင် ၵူၼ်းလိူဝ်တွၼ်းယဝ်ႉ။ ၼၼ်ႉၵမ်းၶမ်း သပိင်ႇၺူးၵႅၼ်ႇၸဝ်ႈ ယင်းဢွၼ်ႇ ႁိုဝ်ၶျႃႉၼေႃႈ ႁဝ်းယိင်ႈဢဝ်ၼႄ ၽႄပၼ်ယိၼ်းဢဝ်လွႆးလွႆး ထွမ်ႇတြႃးလႆႈၸႅင်ႈ။ ဢေႃႈ ၵမ်းၼႆႉၼေႃႈ တွႆႇတၢၼ်းၶၢၼ်းသွင် ၶေႃႈၼႄပၼ်တၵႃႇယိင်းၸၢႆးႁဝ်းၶဝ် ၵူႈၵေႃႉၵူႈၵူၼ်း ၵူႈၽူႈၵူႈၼၢင်း ၼႂ်းၵႃႈၵၢၼ်တၢင်းလီၵုသူဝ်ႇၼႆႉ တႃႇၼၼႆႉ မၼ်းလႆႈမႃးပၼ်ပဵၼ်ၸိၵ်းပဵၼ်ၸွမ် ပဵၼ်ၸဝ်ႈပဵၼ်ၶုၼ်ပဵၼ်မုၼ် မီးၼိူဝ်ပိူၼ်ႈယဝ်ႉၼေႃႈ။ ပေႃးဝႃႈပဵၼ်ၵုသူဝ်ႇၽၢၼ်ႇ ပေႃးၼႆတႄႉ ဝၢၼ်ႈၵေႃႈႁိူင်း မိူင်းၵေႃႈသႂ်ဢႃႈၼေႃႈ။ ပေႃးဝႃႈပဵၼ်ၵျၢမ်ႇၽၢၼ်ႇ ပေႃးၼႆတႄႉ ဢၼ်လႂ်ၵေႃႈ ဝၵ်ႉမႃးႁႃယၢပ်ႇတႄႉတႄႉ။ မဵဝ်းၸဝ်ႈမဵဝ်းၶုၼ်သေၵေႃႈယႃႇ ၵွပ်ႈပိူဝ်ႈၼႆလႄႈ တေႁေႃးၼႄ ဢၼ်ၶဝ်ပေႃႈမႄႈလုၵ်ႈသၢမ်ၵေႃႉ ပဵၼ်တုၵ်ႉၵတႃႇသေလႄႈ ၵူႈငိုၼ်းၶိင်းသထေးလူႇၼၼ်ႉယဝ်ႉ။ မိူဝ်ႈၵႆႈၼႆႉ ၶႂ်ႈယႃႉ ပေႃႈမၼ်းၵေႃႈပဵၼ်ႁေႃၶမ်း မႄႈၵေႃႈပဵၼ်ႁေႃၶမ်း ပဵၼ်မိၽျႃးမႁႃႇတေႇဝီႇၵေႃႈ ႁူမ်ႈႁွမ်းပွမ်ၵၼ်သေယဝ်ႉလႄႈ ဢုပ်ႉပၢၵ်ႇဢုပ်ႉပိူင်ႇ ဝၢၼ်ႈမိူင်းလူင် ပႃႇရႃႇၼသီႇ တႄႇၵႄႈယဝ်ႉ။ ဢၼ်ၼၢင်းပုင်ႇၼႃးတႄႉ ယူႇပႂ်ႉႁူဝ်သႃႇဝႆႉယဝ်ႉ ယူႇပႂ်ႉငႃးသွၼ်ႇဝႆႉယဝ်ႉ။ ၵွႆးၵႃႈ ၵမ်းၼႆႉ ၼၢင်းဢွၼ်ႇမိတ်ႉသဝတီႇၵေႃႈ ယူႇႁိုင်ထိုင်မႃး လႆႈယူႇ 2 ၶူပ်ႇပၢႆယဝ်ႉ။ ၼၢင်းၵႃႉမႂ်ႇ ဢႃႇသီႇ ပုင်ႇၼႃးၵေႃႈ ယူႇဢမ်ႇလႆႈ ၵိၼ်ဢမ်ႇပဵၼ်သေယဝ်ႉလႄႈ ယွၼ်းဢၶႂၢင်ႉၸဝ်ႈႁေႃၶမ်းၼႆႉ ၶိုၼ်းမိူဝ်းႁႃႁိူၼ်းဢူႈႁိူၼ်းမႄႈမၼ်းယဝ်ႉ။ ၵမ်းၼႆႉ ၵိုတ်းၸၼ်ၼၢင်းဝႆႉယဝ်ႉ ပိူၼ်ႈၸင်ႇမႃးၶီႈမျွၵ်ႉထွၵ်ႈပၢၵ်ႇ ဢဝ်ၶိုၼ်ႈပဵၼ်ဢႅၵ်ႉၵႃႉမႁေႇသီႇ ၵမ်းလဵဝ်ယဝ်ႉ။ ၸဝ်ႈၶုၼ်လူင်ႁေႃၶမ်းႁဝ်း သေလၢႆၼၢင်းပုင်ႇၼႃး မိူၼ်ၵႅတ်ႇၼိုၵ်ႉမိုဝ်းပႅတ်ႈၼၼ်ႉယဝ်ႉ။ ၵမ်းၼႆႉၼေႃႈ ၵိုတ်းၼႆႉ ၵိုတ်းဢၼ်ၼၢင်းမိတ်ႉသဝတီႇၼႆႉ လႆႈယူႇလူၺ်ႈၵၼ် 2 ၶူပ်ႇ 2 ပီ။ ၵမ်းၼႆႉ မုၼ်မၢၼ်ပၢၼ်လီယဝ်ႉ။ ၸၢတ်ႈၵွၼ်ႇၵေႃႈ ပဵၼ်မႄႈလႄႈလုၵ်ႈၵၼ် ပေႃႈလႄႈလုၵ်ႈၵၼ်ၼေႃႈ။ ၵမ်းၼႆႉ သမ်ႉၶိုၼ်းဝိၼ်ႇဝၢႆႇၵၢႆႇတူၵ်းမႃး ၸပ်းႁႃၵၼ်ထႅင်ႈယဝ်ႉ။ လုၵ်ႉမိူင်းၽီ တုၵ်ႉသီႇတႃႇပုၼ်ႉ လူင်းမႃးထႅင်ႈၼေႃႈ။ မႃးၽြႃးပရိၵ်ႈသၼ်ႇထေႇ တီႈၼႂ်းဝၢင်းၵၢင်တွင်ႉ ၼၢင်းဢႅၵ်ႉၵႃႉမႁေႇသီႇ ၼၢင်းမိတ်ႉသဝတီႇၼၼ်ႉယဝ်ႉ။ ပေႃးဝႃႈၸပ်းတွင်ႉပႃးတူဝ်ယဝ်ႉ ၼၢင်းၵေႃႈၸင်ႇလဝ်ႈလၢတ်ႈၼႄၽူဝ်မၼ်းဝႃႈ ပီႈၶုၼ်ႁေႃၶမ်းဢိူၺ်း ၶႃႈၼၢင်းၸပ်းတွင်ႉပႃးတူဝ်ယဝ်ႉဢေႃႈ ဝႃႈၼႆ။ ၸဝ်ႈႁေႃၶမ်းလူင်ၵေႃႈၸင်ႇဝႃႈ လီယဝ်ႉ ၼၢင်းဢိူၺ်း လီယဝ်ႉ ဝႃႈၼႆယဝ်ႉ။ ၸူးၸႂ်တႄႉ ႁဝ်းယင်းၶႂ်ႈႁႂ်ႈသူၵိူတ်ႇလိူၼ်ၵေႃႉဝၼ်းၵေႃႉၵွၼ်ႇဢေႃႈ ဝႃႈၼႆ။ မိူဝ်ႈၼၼ်ႉ ၼၢင်းမိၽျႃးမႁႃႇတေႇဝီႇ မိတ်ႉသဝတီႇ သမ်ႉဝႃႈ ႁဵတ်းသင်လႄႈ ၶႂ်ႈႁႂ်ႈႁဝ်းၶႃႈၵိူတ်ႇလုမ်ႈၼမ်တၢၼ်ႇၼၼ်ႉၶႃႈၼေႃႈ ၼႆ။ မဵဝ်းၵႃႈလုၵ်ႈဢၼ်ဝႃႈၼႆႉ ပေႃးဝႃႈလုၵ်ႈႁဝ်းၼမ်ယဝ်ႉၼႆ ၵႄႇဢိူင်ႇၵေႃႈပဵၼ်လုၵ်ႈႁဝ်း ၵႄႇဝၢၼ်ႈၵေႃႈပဵၼ်လုၵ်ႈႁဝ်း ၶုၼ်ဢုပ်ႉပိူင်ႇမိူင်းလူင်ၵေႃႈပဵၼ်လုၵ်ႈႁဝ်းမူတ်း ပေႃးၼႆ ယၢၼ်ႇသုမ်ႇမီး ၼၢင်းဢိူၺ်း။ ဢၼ်လႂ်ပေႃးပႆႇၸႂ်ႈၸိူဝ်ႉၸႂ်ႈၶိူဝ်းႁဝ်းၼႆႉ ယင်းလႆႈၵူဝ်ယၢၼ်ႇသူႇၵၼ်ၵႂႃႇၼႃႇ။ ၵွပ်ႈပိူဝ်ႈၼႆလႄႈ ၶႂ်ႈႁႂ်ႈသူမီးဝၼ်းၵေႃႉၵေႃႉၵွၼ်ႇ ဝႃႈၼႆယဝ်ႉ။ ၼၢင်းၵေႃႈဝႃႈ ဢေႃႈ ပေႃးပဵၼ်ၼၼ်ၼၼ်ႉတႄႉၼေႃႈ လေႃးၽၶုၼ်ဢၼ်ဝႆႉၼေႃႈ ဝႃႈၵေႃႈဢမ်ႇပဵၼ် ဢမ်ႇပဵၼ်ၵေႃႈဢမ်ႇဝႃႈယဝ်ႉ ၼၢင်းဢိူၺ်း ဝႃႈၼႆလႄႈ ၼၢင်းၵႃႉမႄႈသီႇၵေႃႈ ၸပ်းတွင်ႉပႃးတူဝ်လႄႈၼႃႇ တွင်း 10 လိူၼ် ပေႃးလႆႈ 10 လိူၼ်မႃးယဝ်ႉၼႆၵေႃႈ ၵိူတ်ႇတႄႉ ၽိူဝ်ႇၵိူတ်ႇဢွၵ်ႇမႃး ၵမ်းၼႆႉ ပဵၼ်မင်ႇသႃႇဢွၼ်ႇ ႁၢင်ႈလီၵျႃႉ ပဵၼ်ၵူၼ်းၸၢႆးၸႅတ်ႈ ၵူၼ်းၸၢႆးၸၢင်ႇ ႁဵတ်းသင်ၼႆ ပေႉႁၢင်ႈလီ ပေႃးပဵၼ်တၢၼ်ႇၼႆႉလႃႇၼႆ ၵွပ်ႈပိူဝ်ႈၸၢတ်ႈၵွၼ်ႇ ဢွၼ်ၽဝ်ႇၸၢတ်ႈၵဝ်ႇၶဝ် ပေႃႈမႄႈလုၵ်ႈ ဢွၼ်ၵၼ်လူႇဢွၼ်ၵၼ်တၢၼ်း တိၵ်းတိၵ်း သတ်ႉထႃႇၸႃႇၵတၢင်းလီ တိၵ်းတိၵ်းလႄႈ ၸင်ႇဝႃႈ သတ်ႉထႃႇၸႃႇၵတၢင်းလီသေတႃႉၵေႃႈ သမ်ႉၵႂႃႇၵူႈပေႃႈလဵင်ႉသထေးၶဝ်ၼၼ်ႉ လူႇဝႆႉၵေႃႈယဝ်ႉ။ ၵမ်းၼႆႉ တွင်ႇႁွင်ႉဢဝ်ပေႇတွင်ႇႁူလႃးၶဝ် မႃးၵႂၢင်းသတ်ႉတႃႇပၼ်ဝႃႈ ႁိုဝ်ၼႆ ႁွင်ႉဝႃႈ မိူၼ်ၸိုဝ်ႈဢူႈၶဝ်ၼၼ်ႉ မႁႃႇပျႃႇမၶတိယဝူင်ႇသ သုဝၼ်ႇၼၸဝ်ႈမင်း ဝႃႈၼႆယဝ်ႉ။ ၸဝ်ႈမင်းသႃႇဢွၼ်ႇ ဝႃႈၼႆယဝ်ႉၼေႃႈ။ ယႂ်ႇမႃး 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 လႅတ်းလႅတ်းသႅဝ်းသႅဝ်းမႃး မၼ်းၸဝ်ႈၼႆႉ ၵႂႃႇတၢင်းလႂ်ၵေႃႈ ဢဝ်ႁိုင်ၼႃႇ၊ ၵႂႃႇဢၢပ်ႇၼမ်ႉၵေႃႈ လမ်ၼူၵ်ႇ၊ ၵႂႃႇထိူၼ်ႇၵႂႃႇၶိူဝ်းၵေႃႈ လႄႇႁၢႆႉၼေႃႈ။ မၼ်းၸဝ်ႈၼႆႉ ဢမ်ႇၶျေႃႉၼႃႇ။ ဢသၢၵ်ႈ 5 6 7 8 9 ပီမႃး ႁၢင်ႈၵေႃႈႁၢင်ႈလီၶိုၼ်ႈမႃးတိၵ်းတိၵ်း။ ၵၢင်လႂ်ၵေႃႈ ဢမ်ႇပေႃးၶႂ်ႈပႃးၵေႃႉ၊ ၵၢင်လႂ်ၵေႃႈ ဢမ်ႇပေႃးၶႂ်ႈပႃးသီႇ ဢမ်ႇပေႃးၶႂ်ႈပႃးၵေႃႉ။ လွင်ႈတူၺ်းၵႃႇမ ၼၢင်းယိင်းၵေႃႈ ဢမ်ႇပေႃးမိုတ်ႈမၵ်ႉႁၵ်ႉမွၵ်ႈၵႃႈႁိုဝ်။ ၵမ်းၼႆႉ ဢသၢၵ်ႈမၼ်းၸဝ်ႈ လႆႈမႃး 9 ၶူပ်ႇ 10 ပီ ၼၢင်းမႄႈၶဝ်ၼႆႉ ဝူၼ်ႉတူၺ်းဝႃႈ ဢေႃႈ လုၵ်ႈၸၢႆးၵဝ်ၼႆႉ တေႁဵတ်းႁိုဝ်ၼေႃႈ ၼေႃႈ။ မိူဝ်ႈလဵဝ်ၼႆႉ မိူင်းလူင်ပႃႇရႃႇၼသီႇ ဢၼ်ဝႃႈၼႆႉ ပေႃးယႂ်ႇမႃးၵႃႈသုင်မႃး ပေႃႈၶဝ်တေဢၢပ်ႈပၼ်ယဝ်ႉ။ ပေႃးပေႃႈၶဝ်ဢၢပ်ႈပၼ်မႃး မီးပိၺ်ႇၺႃႇ မီးဢၼ်ၶႄတူဝ်ၶႄၶိင်းၼႆႉ ယၢမ်ႈသေမႄႈယိင်းလူးၵွၼ်ႇလႃႈ ပဵၼ်ၵူၼ်းၸၢႆးတၢၼ်ႇလႂ်သေတႃႉ ၽိူဝ်ႇသိူဝ်ဢူႈၶဝ်သမ်ႉဝႃႈ ႁႂ်ႈၵဝ်ၵိူတ်ႇလုၵ်ႈၼမ် ႁႂ်ႈပေႃးပဵၼ်ၵႄႇဝၢၼ်ႈၵႄႇၶုၼ် ၵႄႇဢိူင်ႇၵႄႇယွင်း ဢၼ်လႂ်ပေႃးပဵၼ်ၸိူဝ်ႉၶိူဝ်းႁဝ်းသဵင်ႈသဵင်ႈၼၼ်ႉ ဢူႈၶဝ်ယင်းသူးတွင်းၸိူင်ႉၼႆၵွၼ်ႇ။ မီးလုၵ်ႈဢွၼ်ႇၵေႃႉၼိုင်ႈၵေႃႈ မီးပိၺ်ႇၺႃႇၼႆ တေႁိုဝ်ၼေႃႈ ၼေႃႈ။ ပေႃးပဵၼ်ၼႆတႄႉ တေယွၼ်းပူႇၶဝ်သိၵ်ႉၵျႃႇလူးၵွၼ်ႇၼႆ။ ထိုင်မႃးၶမ်ႈၼိုင်ႈ ၼၢင်းၵေႃႈ တိုင်ႇၵတိသဵတ်ႈၸႃႇ သီႇလသိၼ်ထမ်း ၵုင်ႇတႃႇၼတၢင်းလီၼေႃႈ။ သႃႇထု သႃႇထု။ မိူဝ်ႈလဵဝ်ၼႆႉ ႁုပ်ႈၸူႉသွင်ႁႃႉ မိူဝ်းၶၢမ်ႈမႃးတၢင်ႇသိၵ်ႈႁူဝ်ယဝ်ႉ။ ၵွပ်ႈပိူဝ်ႈမီးသီႇၵၢင်ႇလႃႇမွၼ်း ၸၢႆးဢွၼ်ႇမေႃႈ ဢွၼ်ႇမွၼ်းမူင်ႈၼေႃႇၼိုင်ႈ မၼ်းမီးတၢင်းလၵ်းတၢင်းလႅမ် ၵႅမ်တူဝ်ၼႂ်းၶိင်းၵေႃႈၼေႃႈ၊ မီးတၢင်းလၵ်းတၢင်းလႅမ် ၵႅမ်တူဝ်ၼႂ်းၶိင်း ႁႄႉၽေးတူဝ်ယၢၼ်သူ။ ၸွင်ႇဝႃႈမီးလုၵ်ႈၵေႃႈ ပႆႇမီးပိၺ်ႇၺႃႇထရၵ်ႉသႃႇ ၼႃႈဢွၼ်ႇၸိုၼ်ႈၶၢဝ်ၵူႈယၢင်းလဵၵ်းသိမ်ႇဢိမ်ႇ ဝႃႈတီႈသၵေႃႇဝူင်းၵႅၼ်ႇၸဝ်ႈတွင်း ဝႃႈတီႈသၵေႃႇဝူင်းၵႅၼ်ႇၸဝ်ႈ မီးယူႇၶူင်းၸွမ် ၶႅၼ်းၼႃႇတေႃႇတူၺ်းလူင်းၶူင်းၵုၼ် ႁၢင်ႈလွႆပွတ်းၸၢၼ်းဢၶၢၼ်း ၵႅၼ်ႇတူၺ်းလွမ်ယဵမ်ႈၸိုင်ႈၼိုင်ႈ ယႃႇမႃးလဵဝ် ၶႅၼ်းၼႃႇတေႃႇၶုၼ်ႁေသိၵ်ႉၵျႃႇ ပဝ်ႇတၢင်းလီတၢင်းဢၼ် ၶႄၽေး တၢင်းလီတၢင်းဢၼ်ၶႄၽေးၵေႃႈ တဝ်ႈမႃးမိူင်းႁွတ်ႈပွင်ႇ မႃးပၼ်လၢၼ်ၸဝ်ႈ ႁႂ်ႈပေႃးလႆႈၵူဝ်းၵွႆၵႂႃႇ ၼႃႈၽုင်းၶွင်လိူဝ်တွၼ်း ၼင်ႇၼႆ မဵတ်ႉသဝတီႇ သူးတွင်းတွင်းပၢၼ်ႇ သူးတွင်းသူးပၢၼ်ႇ ပူၼ်ႉသဵင်ႈၵတိ သီႇႁတ်ႉလတ်း ၸွင်ႇၸွင်ႇၶွင်ၶိုၼ်းယဝ်ႉ။ မိူဝ်ႈၼၼ်ႉ တေၸေႃႇရထေး ၽုင်လီတၼ်းၶူဝ်း ၵႅၼ်ႇၵွႆၶိုၼ်ႈလုၵ်ႉၶိုၼ်ႈ မိူဝ်းထိုင်မိူင်းလူင် သိၵျႃးၸဝ်ႈ ၽႃႇၼူၼ်းဝတ်ႉတိင်ႇ မိူဝ်ႈၶႃႈၶမ်ႈလပ်းသိင်ႇၵုၼ်ၵွၼ်း မိူဝ်ႈၼၼ်ႉ ဝူင်ႈၵႅၼ်ႇၸဝ်ႈ သၵေႃႇတွင်းၼႃႈ တွင်းၸွမ် ၸွင်ႇဢၼ်သွင်တႃတူၺ်းမႃး ၵႅၼ်ႇဢိင်လွမ်လၼ်ႇလုမ်ႈ ဢူဝ်ႈၼေႃႈ ဢၵျွင်းဝႃႈ မွၼ်းၼၢင်းၵၢင်းသႂ် ၽိဝ်မႂ်ၼူၼ်းတမ်း ၸုမ်းႁေႃၶမ်း မဵတ်ႉသႃႇဝတီႇဝႃႈ ၶႂ်ႈလႆႈ လၵ်ႉသွင်ၶွင်ၵျႃႉ ပၼ်လုၵ်ႈၸၢႆးတႄႉၼႃႇဝႃႈ ပီပီယွၼ်းၵဝ် ၼင်ႇဢၼ်ၼႆႉ ၸၵ်းၵေႃႈ ဝူင်ႈၵႅၼ်ႇၸဝ်ႈၵေႃႈ ပွႆႇၼႃႈမႃးသူႇ ၸမ်ႇပူႇပိုၼ်ႉၸေးၵၢင်ႇ ထၼ်ႇၼီႇဝဵင်းလွင်ႈ ဢဝ်ဢတၢင်းၵႂၢင်ႈ ဢသႅင်လူင် ပၼ်ၵုမ်ႇတၼ်ၼၢင်းမိူင်းၵႅၼ်ႇ ဝၢင်းၽူင်းဢၢပ်ႈလုၵ်ႈ ၵမ်းၼႆႉ ၼၢင်းၵေႃႈ သူးတွင်းသူးပၢၼ်ႇၼေႃႈ။ ၽိူဝ်ႇၼၼ်ယဝ်ႉ ၵမ်းၼႆႉ သိၵျႃး မႆႈမႆႈလိုတ်ႈလိုတ်ႈ တူၺ်းမႃးမိူင်းၶူင်းၵၢင် ဢေႃႈ ၼၢင်းမဵတ်ႉသဝတီႇ ၶႂ်ႈလႆႈၶူဝ်းၶွင် ဢၼ်မီးတေႇၸႃႇရထီး ၽုင်းတင်းၶူဝ်းၵဵဝ်ႇတင်းလီသေလႄႈ မၼ်းၼမ် ၸွင်ႇဝႃႈဢဝ် မွၵ်ႇယႃႈၶဝ်ႈတႅၵ်ႇလႄႈ ယွၼ်းဢဝ် ႁႂ်ႈၵဝ်မိူဝ်းပၼ်လၵ်ႉသွင်ၶွင်လီႁွႆးၼႆလႄႈ သိၵျႃးၵေႃႈ ဝဵၼ်ႇဝွၼ်ႇလူင်းလူင်းမႃးၼေႃႈ။ ၵမ်းၼႆႉ မႃးၽႅဝ်တီႈႁေႃၼၢင်းယဝ်ႉ ဝႃႈ ၸၢႆးဢိူၺ်း ဢီႈၼႆၼေႃႈ ၸၢႆးဢိူၺ်း ဢီႈ ဢၼ်ၼႆႉ ပေႃးဢသၢၵ်ႈလုၵ်ႈမႂ်း ပႆႇလႆႈ 11 ယႂ်ႇထူမ်ႈပၼ်ၼႃႇ ၵဝ်မႃးဢၢပ်ႈပၼ် မၼ်းပဵၼ်လၵ်ႉၸွပ်ႇၶွင်လီ မီးတေႇၸႃႇရထီးတႄႉတႄႉယဝ်ႉ။ သူးတွင်းမုင်ႈမွင်းၸိူင်ႉၵေႃႈ ပဵၼ်ၸိူင်ႉၼၼ်ယဝ်ႉ။ မႂ်းယႃႇပေမႆႈၸႂ်လႃႈ ဢဝ်ၼႆႉဢၢပ်ႈပၼ်မၼ်းယဝ်ႉ။ ပိၺ်ႇၺႃႇဢၼ်မၼ်းၼၼ်ႉတႄႉ ႁႃထႅင်ႈတၢင်းၼွၵ်ႈမၼ်းလႃႈ။ ဢၼ်ၼႆႉပဵၼ်ဢၼ်တႃႇႁႄႉတူဝ်ၵူၺ်းၼႃႇ တႃႇႁႄႉတူဝ်ႁႄႉၸႂ်ႁႄႉၽေးၵူၺ်းၼႃႇ။ ဢၼ်ပိၺ်ႇၺႃႇၼၼ်ႉ ႁႃထႅင်ႈတၢင်းၼွၵ်ႈမၼ်းၸိူင်ႉၼႆၵူၺ်းယဝ်ႉ ဝႃႈၼႆသေလႄႈ သိၵျႃးၵေႃႈ ဢၢပ်ႈပၼ်မၼ်းၼႆလႄႈ ၼေႃႈ ဝွၵ်ႇမၼ်းလၢတ်ႈတီႈမၼ်းဝႃႈ ၵၢင်သႅင်ဢၼ်ၼႆႉ ငၢႆႈငၢႆႈ ပေႃးဝႃႈပဵၼ်ၵူၼ်းၸၢႆး တိုဝ်းပေႃးၼႆၸိုင် တေၸႃႇလထီးၼၼ်ႉ လုၵ်ႉၼႃႇ ပေႃးတၼ်းသၢႆလိူၼ်သၢႆဝၼ်းယဝ်ႉ။ ပေႃးပဵၼ်ၼၢင်းယိင်း တိုဝ်းပေႃးၼႆၸိုင် တိုဝ်းၽၢႆႇၶႂႃၵေႃႈ ဢဝ်ယဵၼ်းပဵၼ်ၵူၼ်းၸၢႆးၵႂႃႇၵမ်းလဵဝ်ယဝ်ႉ။ ပေႃးပဵၼ်ၵူၼ်းၸၢႆးပေႃးၼႆၸိုင် သူးတွင်းမုင်ႈမွင်းၼႆလႄႈ ၶႂ်ႈတိုဝ်းၼႆၵေႃႈ သူးတွင်းပဵၼ်မႄႈယိင်းၵေႃႈ ယင်းပဵၼ်လႆႈယဝ်ႉ။ ၵႂၢင်ႈသႅင်ဢၼ်ၼႆႉ ငၢႆႈငၢႆႈ ဝႃႈၼႆလႄႈ ဢၢပ်ႈပၼ်မၼ်းၸိူင်ႉၼၼ်ၼၼ်ႉၼေႃႈ။ ပေႃးၼၼ်ယဝ်ႉ မၼ်းၵေႃႈၸူမ်းၼႃႇ ၽႂ်ၵေႃႈ သိၵျႃးၵေႃႈ မိူဝ်းၶိုၼ်းလႆႈ ၽိူဝ်ႇဢသၢၵ်ႈလုၵ်ႈလႆႈ 11 ပီမႃး ၽွင်ႉဢဝ်လုၵ်ႈၸၢႆးဢွၼ်ႇမႃး ၸၢႆးဢိူၺ်း မႃးလႄႈ ၶမ်းမႄႈ မႄႈတေပၼ်လၵ်ႉသွင်ၶွင်လီ။ ဢီႈသင်မႄႈ လၵ်ႉၸွပ်ႇၵၢင်သႅင်မွင်းၶူၺ်း မႂ်းတူၺ်းလူးမႂ်း မိုဝ်းလဵၵ်ႉၵေႃႈထုၵ်ႇ မိုဝ်းယႂ်ႇၵေႃႈမႅၼ်ႈဝႃႈမႂ်း မိုဝ်းလဵၵ်ႉၵေႃႈၵပ်ႉ မိုဝ်းယႂ်ႇၵေႃႈမႅၼ်ႈဝႃႈမႂ်း။ လုၵ်ႈၸၢႆးၵဝ်တိုဝ်းၼႃႇ ၼႆႉပဵၼ်တေၸႃႇရထီး ၽုင်းထၼ်းၶူဝ်း ဢၵျူဝ်းတၢင်းလီ ႁႄႉၽေးၶီဢမ်ႇႁွတ်ႈဝႃႈၼႆမႂ်း လွတ်ႈသၢင်းၵၢင်းသီ မူတ်းမူတ်းသဵင်ႈသဵင်ႈ ဢႃႇပျၢတ်ႈယၢၼ်ႇသူႇ တင်းမူတ်းတင်းသဵင်ႈ ပၢင်ႇၵဵင်ႇႁၢႆၸိုၼ်ႈဝႃႈ ဢၼ်ၼႆႉ မၼ်းမီးၽေးယၢၼ်ႇသူႇသင်ယဝ်ႉ လုၵ်ႈဢိူၺ်း ပေႃးလႆႈတိုဝ်းဢၼ်ၼႆႉ ၵူၺ်းၵႃႈ ပိၺ်ႇၺႃႇၼၼ်ႉတႄႉ ႁႃဢဝ်ထႅင်ႈတၢင်းၼွၵ်ႈမၼ်းဝႃႈ လုၵ်ႈၵဝ်ဢိူၺ်း ဝႃႈၼႆၵူၺ်းယဝ်ႉ။ မိူဝ်ႈၼၼ်ႉ မၼ်းၸဝ်ႈၵေႃႈ ၸူမ်းၼႃႇ ၵမ်းၼႆႉၼေႃႈ လႆႈလၵ်ႉသွင်ၶွင်လီယဝ်ႉလႄႈ မႄႈမၼ်းၵေႃႈ ဢၢပ်ႈပၼ်လုၵ်ႈၸၢႆးမၼ်းသေဝႃႈ လုၵ်ႈဢိူၺ်း ပေႃးၶႂ်ႈသူးတွင်းပေႃးၼႆၸိုင် ဢၼ်ၼႆႉ သူးတွင်းႁႂ်ႈပဵၼ်မႄႈယိင်းၼႆၵေႃႈပဵၼ်၊ သူးတွင်းႁႂ်ႈပဵၼ်ၵူၼ်းၸၢႆးၵေႃႈပဵၼ်ဝႃႈ။ ၵၢင်သႅင်ဢၼ်ၼႆႉ ပေႃးတိုဝ်းပေႃးၼႆ လၢၵ်ႇလၢၵ်ႇလၢႆလၢႆတႄႉတႄႉ။ ပေႃးမႄႈယိင်းၶႂ်ႈပဵၼ်ၵူၼ်းၸၢႆးၵေႃႈ လူဝ်ႇလႆႈတိုဝ်းၽၢႆႇၶႂႃယဝ်ႉ။ ၼႃႈတႃၵေႃႈ ပိုင်ႈမႃးပဵၼ်ၵူၼ်းၸၢႆးမႃးၵမ်းလဵဝ်။ ၵူၼ်းၸၢႆးၶႂ်ႈပဵၼ်မႄႈယိင်းၵေႃႈ သူးတွင်းမုင်ႈမွင်းႁႂ်ႈလႄႈ ၶိုၼ်းၶိုၼ်းတိုဝ်းၽၢႆႇၶႃႈၼင်ႇၵဝ်ႇ သမ်ႉၶိုၼ်းပဵၼ်မႄႈယိင်းမႃးယဝ်ႉ။ ဢၼ်ၼႆႉ ဢမ်ႇမႆႈၸႂ်သင် လုၵ်ႈဢိူၺ်း၊ ၵူၺ်းၵႃႈ ပိၺ်ႇၺႃႇႁႃထႅင်ႈတၢင်းၼွၵ်ႈၼႆ။ လုၵ်ႈၸၢႆးမၼ်းၵေႃႈ ၸူမ်းၼႃႇၵမ်းၼႆႉ လႆႈယဝ်ႉ ၸူမ်းၼႃႇယဝ်ႉ ၵျေႃႇ မၢင်ပွၵ်ႈၵေႃႈ မၼ်းၸဝ်ႈၵႂႃႇလဵၼ်ႈ ၵႂႃႇၵၢတ်ႇၵႂႃႇပွႆးဝႃႈ ၵႂႃႇၵႂၢႆး ၵႂႃႇၵၢတ်ႇၵႂႃႇၵွႆး ၵႂႃႇၵွႆးမၼ်းၸဝ်ႈ ဢသၢၵ်ႈ 12 13 မႃး ၼေႃႈ၊ ဢသၢၵ်ႈ 13 14 မႃး 15 မႃး ႁၢင်ႈလီၼႃႇလူး။ မၼ်းၸဝ်ႈၵေႃႈ ၵႂႃႇလႄႇၵၢတ်ႇဝႆႉ မၼ်းလၵ်းလွင်ႈသူးတွင်းမုင်ႈမွင်းဝႃႈ ၵဝ်တေႁဵတ်းမႄႈယိင်း ၵႂႃႇလႄႇၵၢတ်ႇၼႆဝႃႈ မႃးႁတ်းတိုဝ်းမိုဝ်းၽၢႆႇၶႃၼႆႉ ႁႂ်ႈၵဝ်ပဵၼ်မႄႈယိင်း ဝေးလႃးတေပဵၼ် ၽိူဝ်ႇမႃးသူးတွင်းလႆႈ မၼ်းၼႆႉၵေႃႈ မႃးပဵၼ်မႄႈယိင်း မၼ်းၼႆႉၶွင် သိၼ်ႈတူင်ႇလၢႆးလႅင် လွၵ်းၵႂၢၼ် မၼ်းၼႆႉၶွင် ပဵၼ်ဝႅၼ်ႈ ၶဝ်ႈၵၢတ်ႇၵႂႃႇယဝ်ႉၼႆ ပိူၼ်ႈလွမ်တူၺ်းၼႆႉ ဢလူဝ်း ၼႆႉၼေႃႈ ပဵၼ်မႄႈယိင်းမိူင်းလႂ်ၼၼ်ႉၼႃႇ လဝ်ႈဝႃႈလဝ်ႈၼၼ်ႉၼႃႇ ၸႂ်ႈၵူၼ်းမိူင်းႁဝ်းယူႇ လဝ်ႈပဵၼ်ၼႆဢႃႈ ၼႆဝႃႈ ဢလူဝ်း ၵမ်းၼႆႉၵေႃႈ ၽိုတ်ႉႁႃမႂ်း ၽိုတ်ႉႁႃ သထေးဢၼႃႇထပႅင်ႇၶဝ် ၸဝ်ႈသႅင်ၸဝ်ႈလၢၼ်ႉၶဝ်ၼႆႉတႄႉ ၽူဝ်ပွမ်ၶၢႆၶဝ်မႃး ပိၵ်ႉသႅင်ႇပိၵ်ႉသေႃးလီငၢမ်းငၢမ်း ၵႂႃႇၵူမ်ႈၵႂႃႇတူၺ်းဝႆႉၼႆၼႃႇ။ ဢလူဝ်း ဢလူဝ်း ၼႆဝႃႈ မၼ်းပဵၼ်ယူႇၵႃႈလႂ် မၼ်းယူႇမိူင်းလႂ် မၼ်းယူႇမိူင်းလႂ် ယူႇႁိူၼ်းၽႂ် ပဵၼ်လုၵ်ႈၽႂ် ႁဝ်းလဵၼ်ႈလႃႇၸွမ်းတူၺ်းလီလီငၢမ်းငၢမ်း ႁဝ်းပေႃးႁၼ်ႁိူၼ်းႁၼ်ယေးလႃႈၼႆႉ ႁဝ်းမုင်ႈမွင်းတွင်းတႃႉ ပေႃးဝၢင်းယႂ်ႇမႃးထႅင်ႈဢိတ်း ႁဝ်းမိူဝ်းထၢမ်ဢဝ်လႃႈ ၵႃႈလၢႆလၢၼ်ႉလၢႆသႅၼ်လၢႆၵတိၵွင်တိုၼ်းပၼ်လႆႈၼႆ လဝ်ႈၼႃႇၼႆဝႃႈ။ ၵမ်းၼႆႉ ၵႃႈပဵၼ်ဝႃႈၶဝ် ပေႃးႁၢင်ႈၶဝ် ဢၼ်ၽႂ်မႃးၼွၼ်းၼေႃႈ ဢွၼ်ၵၼ်ပဵၼ်ၽုင် ပဵၼ်ၽုင်ၵႂႃႇၸွမ်းမႃး ၵမ်ႈၽွင်ႈပိူၼ်ႈတၢင်းၼႃႈ ၵမ်ႈၽွင်ႈပိူၼ်ႈတၢင်းလင်ဢႃႈ။ ၽိူဝ်ႇၵႃႈၼႆႉ မၼ်းၸဝ်ႈၵေႃႈ မႃးထွတ်ႇထႅတ်ႈဢွၵ်ႇႁႂ်ႈလႄႈ ၵႃႈၼႆႉ ၶိုၼ်းမႃးသုၵ်ႉၽၢႆႇသၢႆႉ ၶိုၼ်းၵူၼ်းၸၢႆးၵမ်းၼႆႉ ဢဝ်ႁႃလၢႆးၵႄႈၵၢင်ၶဝ်ဢႃႈ။ ဢေႃႈ ၼႆဝႃႈ ၸဝ်ႈပီႈၶဝ်ၵႂႃႇလႂ်ၶႃႈၼေႃႈ ၼႆဝႃႈ ၵႂႃႇလႂ်ၶႃႈၼႆႉ ၼႆဝႃႈ ၶဝ်ၵေႃႈဢမ်ႇႁၼ်ဢဝ်မီးၵေႃႈ ႁႃလၢႆးၵႂႃႇ မႂ်းၼႆဝႃႈ ဢၼ်ၼၼ်ႉ လမ်းဢွၵ်ႇမႃး မၼ်းၵေႃႈၵႂၢင်ႈလႄႈၼႃႇၼႆႉ ႁၢႆႁူႁၢႆတႃၵၼ်ၼႆႉ သင်ဢၼ်ၼႆႉ ၵူၼ်းမီးဢေႈ ၼႆဝႃႈ ဢဝ်ႁႃလၢႆးၵႂႃႇၼႆႉ ၸဝ်ႈၼွင်ႉလုၵ်ႉလႂ်မႃး ၼႆဝႃႈ ဢေႃႈ ၶႃႈလုၵ်ႉၵၢတ်ႇမႃးၶႃႈ ၼႆဝႃႈ ၸဝ်ႈၼွင်ႉလမ်းၽႂ်မႃး ၶႃႈလမ်းမႄႈယိင်းၶႃႈ ၼႆဝႃႈ မႄႈယိင်းၶႃႈလမ်းဢွၵ်ႇမႃး ၵွင်ႉၵႂၢင်လႄႈ သူၸဝ်ႈဢဝ်ဝႆႉၶႃႈ ၼႆဝႃႈ ဢလူဝ်း ဢမ်ႇဢဝ်ဝႆႉ ႁဝ်းၵေႃႈလမ်းမၼ်းမႃးသေ ၵႂၢင်လႄႈ ဢမ်ႇႁူႉ ၼႆဝႃႈ ဢေႃႈ ၵေႃႈၶႃႈၵေႃႈလမ်းမၼ်းၼႃႇသေ ဢမ်ႇတၼ်းၶိုတ်း ပီႈၶဝ်ဝႃႈ ႁဵတ်းၼႆဝႆႉ မၼ်းဢဝ်ပူၼ်ႉမႃး ၵမ်းၼႆႉ ၽႂ်ၵေႃႈ ဢၢမ်းၼႃႇ ဢၼ်ဝိၼ်ၼႆႉ ပဵၼ်ၽီၼေႃႈ ၵျႃႉတႄႉၼႆၼေႃႈ။ ယဝ်ႉၵမ်းၼႆႉ ဢသၢၵ်ႈၸဝ်ႈလႆႈယူႇ 15 16 17 မႃးၼေႃႈ 18 မႃးယဝ်ႉ။ ၵမ်းၼႆႉ မႄႈႁၢင်ႉမႄႈသၢဝ်ၶဝ် ၼႂ်းၸိုင်ႈတိူင်းမိူင်းၶမ်း ပႃႇရႃႇၼသီႇ ပေႇၵိင်းၵေႃႈ ၽႂ်ၵေႃႈႁၵ်ႉမၼ်းၸဝ်ႈၼႃႇ။ တေၵႂႃႇတၢင်းလႂ်ပႆတၢင်းလႂ် မႄႈယိင်းၼႆႉ ပေႃးဝႃႈတေၵႂႃႇတၢင်းၸၢၼ်းၼႆၵေႃႈ ပိူၼ်ႈပေႃးဢမ်ႇၵႂႃႇၵၢၼ်ၵႂႃႇငၢၼ်းၼႃႇ။ ပိူၼ်ႈဝၢၼ်ႇပၼ်တွၼ်းၸွမ်းသဵၼ်ႈတၢင်းသၢႆတၢင်း မိူဝ်ႈၼႆႉ ၸဝ်ႈမၢင်းသၢဝ်း တေလူင်းလႄႇၵိဝ်ႇဝႃႈ တေမႃးတၢင်းႁဝ်းၼႆဝႃႈ ဢမ်ႇၵႂႃႇႁဝ်းဢေႇဢႃႇတႄႉ ဢမ်ႇၵႂႃႇယဝ်ႉ ပႆႁၼ်ၼႃႈမၼ်းၸဝ်ႈၼႆၼေႃႈ။ ပေႃးလႆႈႁၼ်ၼႃႈမၼ်းၸဝ်ႈ ၶဝ်ႈတိုၼ်းၶႂ်ႈၵိၼ် ၶဝ်ႈတိုၼ်းၶႂ်ႈယမ်ႉ ၼမ်ႉတိုၼ်းၶႂ်ႈဢိုၼ်ၼႃႇ။ ပေႃးပႆႇလႆႈႁၼ်ၼႆ တေဢမ်ႇပဵၼ်ၼႆၼေႃႈ။ ဢႃးလူဝ်း မႄႈယိင်းပႂ်ႉတူၺ်း ပေႃးဢမ်ႇၵႂႃႇၵၢၼ်ၵႂႃႇငၢၼ်း ပေႃးၸဝ်ႈၵႂႃႇတၢင်းၸၢၼ်းၵေႃႈမီးၼႆ ပေႃးထႅဝ်ပဵၼ်ထႅဝ်ဝႆႉ ၵၢင်ႁွင်ႇၵေႃႈပဵၼ်ၼၼ် ၵၢင်တူဝ်းပဵၼ်ၼၼ် ၵၢင်ဢွၵ်ႇၵေႃႈပဵၼ်ၼၼ် ၵမ်းၼႆႉ ႁဵတ်းၼၼ်ယဝ်ႉ ၵမ်းၼႆႉ မၼ်းၸဝ်ႈသမ်ႉ လူင်းဢၢပ်ႇၼမ်ႉဢႃႈ မႃးၵေႃႈ လူင်းဢၢပ်ႇၼမ်ႉဢႃႈ ၵမ်းၼႆႉ လူင်းဢၢပ်ႇၼမ်ႉ ဢၢပ်ႇၼမ်ႉၼႆႉ ပေႃးဝႃႈမၼ်းလမ်ၼႆ ဢဝ်ဝၼ်းမၼ်းဝႃႈဢႃႈ။ ဢၢပ်ႇၼမ်ႉၼႆႉ ပေႃးဝႃႈမၼ်းလမ်ၼႆ ဢဝ်ဝၼ်းမၼ်းဝႃႈ ၵွပ်ႈပိူဝ်ႈႁဵတ်းၼႆ ဢဝ်ဝၼ်းမၼ်းဝႃႈလႃႇၼႆ မၼ်းပဵၼ်ၸိူဝ်ႉၶိူဝ်းပႃၼၼ်ႉၼႃႇ။ မႄႈတိုၼ်းပဵၼ်ၼၢင်းၸၢတ်ႈတိမီႇလႃႉ ပႃတႅပ်းၼၼ်ႉၼႃႇ။ လႄႈ ၵမ်းၼႆႉ ဢၢပ်ႇၼမ်ႉၼႆႉ ဢၢပ်ႇႁိုင်ၼႃႇ။ ႁဵတ်းၼႆ ဢၢပ်ႇၵႂႃႇဢၢပ်ႇမႃး ဢၢပ်ႇၵႂႃႇဢၢပ်ႇမႃး ၵမ်းၼႆႉ ၼၵႃးႁွၼ်သႅင် သမ်ႉမႃးလႄႇဝႃႈ မႃးလႄႇၼမ်ႉမိူင်းၵူၼ်း ၵမ်းၼႆႉ သမ်ႉမႃးႁၼ်မၼ်းၸဝ်ႈဢႃႈ ၼၵႃးဝႃႈ ဢႃႈ ၵူၼ်းၵေႃႉၼႆႉ မၼ်းၸႂ်ႈၵူၼ်းတႅမ်ႇၵူၼ်းယေႃႈလူင်ၼႆႉ မၼ်းၸႂ်ႈၵူၼ်းၼေႃႈ တႅမ်ႇၵူၼ်းယေႃႈ ပဵၼ်လုၵ်ႈပေႃႉတႄႉမႄႈဝႃႈၼႆ မီးၵႃႈမီးၶၼ်တႄႉတႄႉၼႆ ၵူၼ်းမၼ်းပဵၼ်ၵူၼ်းပွင်ၸုင်ႇဝၢင်းၼႆ ၵူၼ်းတႄႉတႄႉ ဢမ်ႇလႆႈဝႃႈၼႆ မႄႈပဵၼ်မဵဝ်းၼႆ လုင်းပဵၼ်မဵဝ်းၼႆ မႄႈၼႆႉ ႁိုဝ်ၵေႃႈပဵၼ်ပႃႁိုဝ် ဢူႈၼၼ်ႉပဵၼ်ၵူၼ်းႁိုဝ်ၼၼ်ႉၶႃႈ ႁိုဝ်ၵေႃႈပဵၼ်ၸိူင်ႉၼႆၵူၺ်းၼႆ ၵူၼ်းၵေႃႉၼႆႉ ဝႃႈၼႆၼေႃႈ။ ၼၵႃးမႃးယွၵ်ႇမၼ်းၼႃႇ ၵမ်းၼႆႉ ပဵၼ်ၼၵႃး ပဵၼ်ၼၵႃးႁွၼ်သႅင်ၼႆလူး ႁၢင်ႈၵေႃႈႁၢင်ႈလီၼႃႇ ယွၵ်ႇၵႂႃႇယွၵ်ႇၶိုၼ်း မၼ်းဝႃႈ ဢႃႈ မီးဝၢင်းၼႆႉဢႃႈ ပႃၶႅဝ်ႉၵေႃႈဢမ်ႇၸႂ်ႈ ပႃယဵၼ်ၵေႃႈဢမ်ႇၸႂ်ႈ ပႄႉလူင် ပႄႉလၢင် ပႄႉယႂ်ႇ ပႄႉယၢဝ်း ပႄႉႁၢင်ႈလီ ၵဝ်တေလမ်းဢဝ်ႁႂ်ႈမႃး ဢဝ်မိူဝ်းၼႄဢူႈၵဝ် မႄႈၵဝ် ပႃယၢဝ်းၸိူဝ်းၼႆႉ ၼပ်ႉတူဝ်မီး ၵဵတ်းၵေႃႈၶႅမ်ႉၼႃႇ ႁၢင်ႈလီၼႃႇ မၼ်းဢဝ်လမ်းမၢင်ႇၼၵႃးႁွၼ်သႅင်ဢဝ်ၼႆၼေႃႈ။ လမ်း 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 လူၺ်းလူင်း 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 ပေႃးဝႃႈၽိုၵ်းၵမ်းၼႆႉ ၼၵႃး ၶွင်မဵဝ်းပိူၼ်ႈၵႂႃႇငၢႆႈလႄႈ ပိူၼ်ႈပၢႆႈဝႆးလူး ပိူၼ်ႈၽလပ်ႉၽိပ်ႉလႄႈ ႁႃလၢႆၵႆဢွင်ႇ ပေႃးႁႃလၢႆၵႆဢဝ် ၵမ်းၼႆႉ မၼ်းၵေႃႈဢမ်ႇႁၼ်ၼေႃႈ ၼၵႃးႁွၼ်သႅင် ႁူဝ်ၵႂၢင်ႈၼႆႉ မႄႈမၼ်းဢဝ်မႃး လၼ်ႇၵၼ်ႇၵျႃႉၵဝ်ဝႃႈ ၵဝ်ဝႆးမၼ်းဝႆးႁႂ်ႈၵဝ်ၵွၼ်ႇ ပႃယၢဝ်းတူဝ်ၼႆႉ မိူင်းၶႅၼ်ႇၵျႃႉၼေႃႈ ဝႃႈၼႆလႄႈ ၽိူဝ်ႇၸဝ်ႈၽုတ်းဢွၵ်ႇမႃး ဢမ်ႇၸႂ်ႈယဝ်ႉ ၵမ်းၼႆႉ ပဵၼ်ၼႂ်းႁိမ်မႃး ဢုၼ်ႇတႃႇတေႃးတၢင်းပႃႇသၢႆး ပႃႇသၢင်းႁူၺ်ႈလိင်ႇလူင်ယဝ်ႉၼႃႇၼေႃႈ။ လႄႈၵေႃႈ တေလပ်းသိင်ႇဢႃႈႁေး လႄႈၵေႃႈ တေလပ်းသိင်ႇဝႃႈ မဝ်ႇၸႂ်ႈမိူင်းၵူၼ်းယဝ်ႉၼႃႇ ပေႃးပဵၼ်ၼႆ ၵဝ်တေဢွၵ်ႇၼွၼ်းၽင်ႇၼမ်ႉႁေလႄႈ မိူဝ်ႈၽုၵ်ႈၵေႃႈ ၸဵၼ်ႇၸႃႇ တၢင်းမိူဝ်းၵေႃႈယဝ်ႉၵေႃႈ ႁိုဝ်ၵေႃႈ မိူင်းႁဝ်းပႃႇရႃႇၼသီႇတႄႉ မီးတင်းႁူဝ်ၼမ်ႉၼႆႉ မၼ်းၵႂၢင်ႈလႆႈသေ မေႃႈၵေႃႈ ၶိုၼ်းလုၺ်းၼမ်ႉ ၶိုၼ်းမိူဝ်းမေႃႈ ဝႃႈၼႆၼေႃႈ။ ၵမ်းၼႆႉ မၼ်းၸဝ်ႈၵေႃႈ ၼွၼ်းၵႃႈသိုဝ်ႈတႃႇ ၵႃႈသိုဝ်ႈၽင်ႇႁၢတ်ႇ ၽင်ႇႁၢတ်ႇသၢႆးၼၼ်ႉဢေႃႈ ၶိုၼ်းၼိုင်ႈ။ မိူဝ်ႈလႅင်းမႃး မၼ်းၸဝ်ႈ ၶႂ်ႈၵိၼ်ၶႂ်ႈယမ်ႉၵေႃႈ ႁႃသွၵ်ႈၵိၼ် မၢၵ်ႇမႆႉမၢၵ်ႇတွၵ်ႇ ႁႂ်ႈဢဵၼ်းလူးၵွၼ်ႇၵႂႃႇၼႆ ၶိုၼ်းလွႆၵႂႃႇဢဵၼ်းၵွႆး ၵႂႃႇၺႃးသူၼ်မွၵ်ႇဢူးယဵၼ်ႇၽၢႆးဝႃႈ ၵမ်းၼႆႉ ၵႂႃႇၺႃးသူၼ်ၽၢႆး သူၼ်ၽၢႆးၼၼ်ႉၼႃႇ ပဵၼ်ၽၢႆးႁၢင်ႈၼႆ ပဵၼ်ၽၢႆးမႄႈမၢႆႈ ၽူဝ်ၼၼ်ႉတၢႆၵႂႃႇ မွၵ်ႈလႆႈ 4 လိူၼ်ၼႆၼႆႉ ၽၢႆးမႄႈမၢႆႈတူဝ်ၼၼ်ႉၵေႃႈ တၢႆမွၵ်ႈလႆႈ 4 လိူၼ်ၼႆႉ ၵႆႉမႃးလုမ်းလႃး သူၼ်မွၵ်ႇမၼ်း သူၼ်ဢူးယဵၼ်ႇမၼ်း သူၼ်ဢေႃႇၸႃႇဢႃႇႁႃႇရမၼ်း သူၼ်မၢၵ်ႇၵိင် မၢၵ်ႇၵႅင် မၢၵ်ႇၵႅင်းမၼ်း သူၼ်မၢၵ်ႇသပႃႉမၢၵ်ႇမၼ်း ၵမ်းၼႆႉ မၼ်းၵႆႉမႃးလုမ်းလႃး 7 ဝၼ်းမႃးပွၵ်ႈ 7 ဝၼ်းမႃးပွၵ်ႈၼႆႉ မၼ်းလုမ်းလႃး မႃးႁဵတ်း မႃးသွမ်ႈ မႃးမၢႆ မႃးလွင်းၼေႃႈ။ မၼ်းၼၼ်ႉတႄႉ မၼ်းၸႂ်ယႂ်ႇၸႂ်ႁၢင်ႈ ၸႂ်ယႂ်ႇ သူၼ်မၢၵ်ႇမႆႉႁၵ်းတွၵ်ႇၼၼ်ႉၵူၺ်း။ ၵမ်းၼႆႉ ဢလွင်းႁဝ်းၼႆႉ သမ်ႉၵႂႃႇၼႃႇ ၵမ်းၼႆႉၼေႃႈ ၵႂႃႇႁၼ်ၼေႃႈ သူၼ်မွၵ်ႇၵႃႈၼႆႉ ၶႅမ်ႉမႃးၶႅမ်ႉဢေႈ မၢၵ်ႇၵေႃႈပူင်းၼႃႇဢေႈ တေမႅၼ်ႈၸႂ်ၵဝ်မႃးၵိၼ် ၵိၼ်ၼွၼ်းၼွၼ်းၼႆႉ ထႅင်ႈႁႂ်ႈၶိုၼ်းသွင်ၶိုၼ်းၵွၼ်ႇၵူၺ်းမိူဝ်း သမ်ႉဝႃႈမႆႈ ၼႂ်းထိူၼ်ႇၼႂ်းၶိုၼ်းၼႆႉ လီမိုတ်ႈလီၵူၺ်းၼႃႇႁေ သမ်ႉဝႃႈထႅင်ႈ ၵႂႃႇတဝ်ႈၵိၼ်မၢၵ်ႇၸွၵ်း ၵႂႃႇၵွၵ်းၵိၼ်မၢၵ်ႇဝၢၼ် ၵႂႃႇဢဝ်မၢၵ်ႇၶဝ်ႈသၢၼ် ၵႂႃႇဢဝ်မၢၵ်ႇၼူမ်းဝူဝ်း ၵႂႃႇဢဝ်မၢၵ်ႇဢူဝ်း ၵႂႃႇဢဝ်မၢၵ်ႇလၢင်း ၵႂႃႇဢဝ်မၢၵ်ႇၽႆး ၵႂႃႇဢဝ်မၢၵ်ႇၽႆးဝၢၼ် ၵႂႃႇဢဝ်မၢၵ်ႇၶဝ်ႈသၢၼ်ၸဵမ် ၵႂႃႇဢဝ်မၢၵ်ႇမူႇသပထႃႇၼႃႇ ၵိၼ်ၵွၵ်းၵွၵ်း ၵိၼ်ၵွၵ်း ၵမ်းၼႆႉ ပေႃးၵိၼ်ယဝ်ႉ ၶဝ်ႈၼွၼ်းၼႂ်းယုမ်ႇတၼ်တၼ် သိင်ႇၶုၼ်မွၵ်ႇၶွတ်ႇ ၶွတ်ႇဢႃႈ လႆႈ 7 ဝၼ်းၼႃႇ ၵမ်းၼႆႉ မႄႈၽၢႆးတူဝ်ၼၼ်ႉ သမ်ႉဝႃႈ ၸႂ်ၵေႃႈဢမ်ႇပေႃးလီပေႃးသႃႇ ၼွၼ်းဢဝ်ၼႂ်းထမ်ႈၼႆႉၵေႃႈ ၶုၵ်းၸႂ်လႆႈ ၶုၵ်းၸႂ်လႆႈပေႃႈၶဝ် တေဝႃႈဢဝ်ထႅင်ႈၼႆၵေႃႈ ၵႄႇလဝ်ႈထဝ်ႈၶိင်း မဵဝ်းၵႃႈၵၢၼ်ၼၢင်းၽၢႆးၼၢင်းယိင်း ဢၼ်ဝႃႈၼႆႉတႄႉ မၼ်းယၢပ်ႇၼႃႇၵဝ် ၵႂႃႇလဵၼ်ႈသူၼ်မွၵ်ႇ ၵႂႃႇၼွၼ်းၼႂ်းသူၼ်မွၵ်ႇႁေယဝ်ႉ ဢဝ်ၶူဝ်းဢဝ်လဵင်းၵဝ် ၵႂႃႇၼွၼ်းၼႂ်းသူၼ်မွၵ်ႇဢူးယဵၼ်ႇႁေယဝ်ႉဢႃႈ ၼႆဝႃႈၼႆ။ ၼၢင်းၽၢႆးၵေႃႈ ႁႅၼ်းဢဝ်ၶူဝ်းႁေၵႂႃႇတႄႉ ႁႅၼ်းဢဝ်ၶူဝ်းႁေၵႂႃႇ ယွၵ်ႇ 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 ၵႂႃႇၽႅဝ်တီႈၼႂ်းသူၼ်မၼ်းၼႃႇ ၶျႃႉၶူဝ်းၶျႃႉလဵင်းယဝ်ႉ လိုဝ်ၸႃႉမႆႈ လႄႇၵႂႃႇလႄႇမႃး ၵႂႃႇၺႃးႁွႆးပိူၼ်ႈမႃး ၵွၵ်းမၢၵ်ႇၵွၵ်းသင် ပဵၼ်ၽႂ်မႃးတဝ်ႈသူၼ်ၼႆႉၵေႃႈဝႃႈ ႁွႆးမၢၵ်ႇဝၢၼ်ၵေႃႈၵွၵ်း ႁွႆးမၢၵ်ႇၶွၵ်း ႁွႆးမၢၵ်ႇၸွၵ်းၵေႃႈ ၵႄႈပိူၵ်ႇမၼ်း ဢၼ်လႄႈ မၼ်းႁႃမႃးလဵၼ်ႈ မႃးလဵၼ်ႈၵေႃႈ ၼၢႆးၵူၼ်းၵေႃႉၼႆႉ မၼ်းမီးဢူႈသင် ပဵၼ်ၵူၼ်းဢႃႈ ပဵၼ်ၽၢႆးႁဝ်းၼင်ႇၵၼ်ၼႃႇ။ ၶႂ်ႈမႃးယႃႉသူၼ်မွၵ်ႇႁဝ်းၼႆႉ မႃးယႃႉသူၼ်မၢၵ်ႇႁဝ်းၼႆႉဢႃႈ မၢၵ်ႇၵိင်ၵေႃႈဢဝ်မႃးၵိၼ် ဢၼ်လႄႈ ဢူဝ်ႈ ယင်းၵေႃႈၵိၼ် ယင်းၵေႃႈ ႁဝ်းပေႃးပဵၼ်ႁွႆးပိူၵ်ႇႁွႆးပဝ်ႇလၢႆလၢႆၼႆႉဢႃႈ မၼ်းပဵၼ်မဵဝ်းသင်တႄႉ ပေႃးၵေႃႈႁၼ်တူဝ်ၵေႃႈ ငႅၼ်းၶေႃးလႄႈ မဵဝ်းသင်ၼႆႉဢႃႈ ၼႆဝႃႈၼေႃႈ။ ၼၢင်းၽၢႆးဝူၼ်ႉၸိူင်ႉၼႆလႄႈ တဝ်ၵႂႃႇတဝ်မႃး တဝ်တဝ်မႃး ၵမ်းၼႆႉ တဝ်တဝ်မႃး ၵမ်းၼႆႉ ယၢမ်းမိူဝ်ႈၸဝ်ႈတိုၵ်ႉၼွၼ်းလပ်းၼွၼ်းၽၼ် သဵင်ၶူၺ် သဵင်သူၺ်ႇၸႃႇမေႃႇသေႃးသေႃးၼႂ်းယုမ်ႇဝႃႈ ၵမ်းၼႆႉ ၼၢင်းၽၢႆးယိၼ်းသဵင်ဢဝ်တၢင်ႇလဵင်ႉ ၶဝ်ၵႂႃႇမႃးၼႂ်းၵွင်ၼွၼ်း ၼၢင်းၶဝ် သူၺ်ႇလွတ်ႈပၢင်ႇသဵင်ႁိုင်ၼေႃႈ ၵမ်းၼႆႉ ယွၵ်ႇ ၵမ်းၼႆႉ ၺႃးယဝ်ႉ ၺႃးယဝ်ႉ ဢၼ်သူၼ်ဢၼ်မၢၼ်ၼေႃႈ ၵူၼ်းၽၢၼ်ၵဵပ်းလႆႈၶုမ်ၶမ်း မၼ်းဝႃႈမိူၼ်ၼႆယဝ်ႉ မႃးယဝ်ႉ ၺႃးယဝ်ႉ ဢၼ်သူၼ်ဢၼ်မၢၼ် ၵူၼ်းၽၢၼ်လႆႈၶုမ်ငိုၼ်း ၵူၼ်းၽၢၼ်လႆႈၶုမ်ၶမ်း ၵူၼ်းၽၢၼ်လႆႈၶုမ်သႅင် မိူၼ်ၼႆယဝ်ႉ မိူၼ်ၼႆယဝ်ႉ ၵူၼ်း မၼ်းပဵၼ်ၵူၼ်းၵႃႈလႂ်ၵေႃႈဢမ်ႇႁူႉ ၵဝ်တေဢဝ်ႁဵတ်းၸူႉႁဵတ်းၸူဝ်း ၵဝ်ဢဝ်ႁဵတ်းၸဝ်ႈႁဵတ်းၶူဝ် မၼ်းမီးတၢင်းၽိတ်း လူင်လူင်လၢင်လၢင် ၵွပ်ႈပိူဝ်ႈမၼ်းမီးတၢင်းၽိတ်း လူင်လူင်လၢင်လၢင်ၼႆလႄႈ မၼ်းလၵ်ႉၵိၼ်မွၵ်ႇၵိၼ်မၢၵ်ႇၵဝ် မၼ်းလၵ်ႉၵိၼ်မၢၵ်ႇၸွၵ်းမၢၵ်ႇဝၢၼ် မၢၵ်ႇၶဝ်ႈသၢၼ်မၢၵ်ႇၸဵမ်းၵဝ် မၼ်းယွၼ်းသင်မၼ်းၽိတ်းဢႃႈ မိူဝ်ႈလဵဝ်ၼႆႉၵေႃႈ တေတဵၵ်းငမ်းၵမ်ဢဝ်လူးၵွၼ်ႇၵႂႃႇၼႆ ၼၢင်းၽၢႆးတူၺ်းလီငၢမ်းငၢမ်း ပေႃးၵဝ်သမ်ႉတေႁဵတ်းၽၢႆးလႄႈ ၵႂႃႇႁႃမၼ်းတႄႉ ၵူဝ်မၼ်းဢမ်ႇၵျိူၵ်ႈဢမ်ႇလူဝ်ႇၵဝ် ၵွပ်ႈပိူဝ်ႈပေႃးမဵဝ်းၽၢႆးၼႆႉ မၼ်းဝႃႈႁၢင်ႈၸႃႉႁၢင်ႈၸႃႉ ၶူၼ်ၵေႃႈသႃႇ ၼႃႈၵေႃႈသဝ်း ယူႇမၼ်းၶႂ်ႈၶဝ်ႈႁူမ်ႈပွင်ၵဝ် ၵဝ်တေႁဵတ်းၼၢင်းသၢဝ်ဢၼ်လဝ်းလဝ်း ႁဵတ်းႁႂ်ႈၵႂႃႇဢုပ်ႇၵႂႃႇၵဝ်းမၼ်း ႁႂ်ႈပေႃးပဵၼ်ႁိူၼ်းပဵၼ်ယေး ၵူပ်ႉၵူႈလွင်ႈၵၼ်ၵွၼ်ႇၵႂႃႇ ၼႆလႄႈ ၼၢႆးၽၢႆးၵေႃႈ ၽၢၼ်ႇႁဵတ်းၼၢင်းလဝ်းလဝ်းဢၼ်ၼႆႉၼေႃႈ ၵႂႃႇယူႇႁိမ်းယုမ်ႇဢၼ်မၼ်းၼွၼ်းၵၼ်မၼ်းၼေႃႈ လုၵ်ႉၶႃႈလႄႈ လုၵ်ႉၶႃႈလႄႈ ၸဝ်ႈၵၢမ်ႇပေႃႈလႄႈ ၼေႃႇၵၢမ်ႇမႄႈ လုၵ်ႉၶႃႈလႄႈ ယႃႇၼွၼ်းယုမ်ႇ လုၵ်ႉသၵမ်းတႃႉ လုၵ်ႉသၵမ်းတႃႉ ၼႃႈမိူၼ်ၶမ်းလေႃးသႅင် ၶၢဝ်လႅင်ဝႅၼ်းဝႅၼ်း ပဵၼ်ၵူၼ်းႁၢၼ်ႁွၼ်ႇႁိုဝ်သုမ်းပေႃး ပဵၼ်ၵူၼ်းႁွၼ်ႇႁိုဝ်သုမ်းပႄႉ မႅၼ်ႈၸၢတ်ႈ ဝႃႈၵႃႈတူဝ်ၵွမ်ႈလီမၢင်သႂ် လုၵ်ႉၵႃႈလႂ်မႃးလႄႈ ၼွၼ်းၵႃႈၼႂ်းယုမ်ႇ ယင်း ၼွၼ်းၵႃႈၼႂ်းယုမ်ႇ မွႆႈပျေႃႇ လုၵ်ႉၶႃႈ လုၵ်ႉၶႃႈ ႁႂ်ႈလႆႈလၢတ်ႈတေႃႇၶုၼ်ၶမ်း ဝႃႈတီႈ ၸဝ်ႈဢိူၺ်း လုၵ်ႉၶႃႈ ႁႂ်ႈလႆႈလၢတ်ႈတေႃႇၵႂၢမ်း ႁႂ်ႈလႆႈလၢတ်ႈတေႃႇၵႂၢမ်းထေႃႇၵၼ်ၼေႃႈ။ ၸဝ်ႈႁဝ်းယူႇလႂ် မူႇၼႄပၼ်မွၼ်းၼၢင်း မွၼ်းၼၢင်း ဢွၼ်ႇၼၼ်ႉၼႃႇ ၼႄပၼ်မွၼ်းၼၢင်းၵၢင်ၼူၼ်း ၵူၼ်းသဝ်းယူႇၼႂ်းႁေႃဝွၵ်ႇ ၸိုဝ်ႈပီႈႁဝ်းယူႇလႂ်ၵႆႈ ဢလွင်းဢယိၼ်းသဵင်ယဝ်ႉၼေႃႈ ၵွင်ႉၵွင်ႉၵႅင်ႉယၵ်ႉ လုၵ်ႉမႃးဢီႈသင်ဢၼ်ၼႆႉ ဢၼ်ၼႆႉပဵၼ်ဝၢၼ်ႈလႂ်မိူင်းလႂ်ၼႆႉၼေႃႈ။ ဢေႃႈ ဝၢၼ်ႈႁဝ်းမိူင်းႁဝ်းၶႃႈဢေႃႈ ပီႈၶုၼ်။ ဢေႃႈ ဝၢၼ်ႈသူမိူင်းသူၼႆႉ ဝၢၼ်ႈသူၵႆၵႃႈႁိုဝ် မိူင်းသူၵႆၵႃႈႁိုဝ်ၼွင်ႉ။ ဢေႃႈ ဢမ်ႇပေႃးၵႆၶႃႈ ဢမ်ႇပေႃးၵႆၶႃႈ။ ႁဵတ်းသင်ပီႈႁဝ်းၶဝ်ပဵၼ်မဵဝ်းသင်ၶႃႈ။ ပဵၼ်မဵဝ်းၵူၼ်းဢိူဝ်ႈ ယူႇမိူင်းပႃႇရႃႇၼသီႇပုၼ်ႉ ပဵၼ်လုၵ်ႈၶုၼ်ႁေႃၶမ်းဢိူဝ်ႈ။ ႁဵတ်းသင်လႄႈမႃးၽႅဝ်ၵၼ်ၼႆၶႃႈလႃႇ။ ဢၢပ်ႇၼမ်ႉလႄႈ ႁဝ်းလုၺ်းလူင်းမႃးတၢင်းတႂ်ႈလႄႈ လမ်လမ်လုၺ်းလုၺ်းလူင်းမႃးတိၵ်းတိၵ်းလႄႈ မႃးၽုတ်းဢွၵ်ႇၵႃႈသေၼႆႉ တီႈမိူဝ်ႈဝႃးသေ ဢေႃႈ ၵူၺ်းၵႃႈပီႈႁဝ်းၶဝ်ဢိူဝ်ႈ မိူဝ်ႈလဵဝ်ၼႆႉ ဢၼ်သူၸဝ်ႈၵေႃႈ မႃးယႃႉမႃးၵွၵ်း မၢၵ်ႇၶွၵ်းမၢၵ်ႇဝၢၼ် မႃးယႃႉမႃးၵွၵ်း မၢၵ်ႇၸွၵ်းမၢၵ်ႇဝၢၼ် မၢၵ်ႇၶဝ်ႈသၢၼ်မၢၵ်ႇၸေးမဝ်းၶႃႈ။ ဢၼ်ၼႆႉ ပီႈၵေႃႈဢမ်ႇလႆႈဢၶႂၢင်ႉဢယေး ပီႈၵေႃႈဢမ်ႇလႆႈယွၼ်းၼႃႇ။ မိူင်းသူၸဝ်ႈၼၼ်ႉ မီးသိၼ်ၶႃႈ။ ပေႃးတေၶႂ်ႈဢဝ်ၶွင်ပိူၼ်ႈၵိၼ်ၼႆ ပေႃးၼႆၸိုင် တီႈမိူင်းပီႈႁဝ်းၶဝ်ၼၼ်ႉ မီးသိၼ်ၼႃႇ။ ဝႃႈလႃႈၵေႃႈ သိၼ်ဢတိၵ်ႈၼၢၼ်ႇဝၢင်း ပေႃးၺႃးပၼ်ဢဝ်တိၵ်းတိၵ်း ဝႃႈၼႆႁႃႉ မီးသိၼ်ၼႃႇ။ မီးတႄႉမီးယူႇၼႃႇ။ မိူင်းႁဝ်းၵေႃႈ မီးသိၼ်ယူႇ။ သိၼ်ဢတိၵ်ႈၼၢၼ်ႇၼႆႉ ပေႃးဢမ်ႇဢဝ်ၵႂႃႇၵႃႈႁိူၼ်းတႄႉ ႁဝ်းၵိၼ်ၼႆလႄႈ မၼ်းပေႃးၽိတ်းလိုၵ်ႉၵႃႈႁိုဝ်ၵဝ်ၼႆလႄႈ ႁဝ်းၵိၼ်ၵႂႃႇ ယႃႇပေဢဝ်ၵႂႃႇထႅင်ႈ ယႃႇပေဢဝ်သႂ်ႇထူင်သႂ်ႇထူင်ၵႂႃႇ ယႃႇပေဢဝ်သႂ်ႇပဵတ်ႈသႂ်ႇၵူၺ်ႁဝ်းၵႂႃႇထႅင်ႈ ယႃႇပေမွင်းထႅင်ႈ တႃႇၼတႃႇလိုၼ်း ၵႂႃႇထူပ်းၵႂႃႇၺႃးၼႆၵေႃႈ ဝူၺ်ႇပၼ်ၵုသူဝ်ႇ တီႈဢၼ်ၸဝ်ႈပိူၼ်ႈႁဵတ်းပိူၼ်ႈသၢင်ႈႁေ ၵုသူဝ်ႇၸူဝ်ႈ ၵေႃႉႁဵတ်းၵေႃႉၽုၵ်ႇၵေႃႉသွမ်ႈမိူဝ်ႈၼႆၵေႃႈ ဢဝ်ၵိၼ်ၵႃႈႁဝ်းဢိမ်ႇၵေႃႈၼႆတႄႉ ႁႂ်ႈၽိတ်းလူင်ၵေႃႈ ဢမ်ႇပေႃးၽိတ်း ႁႂ်ႈလီလူင်ၵေႃႈ ဢမ်ႇပေႃးလူင်ၼႆလႄႈ ႁဝ်းၵေႃႈမႃးလႆႈၵိၼ်လႆႈသုမ်း။ ပေႃးပဵၼ်ၶွင်သူၼွင်ႉၼႆၵေႃႈ ႁဝ်းၵေႃႈဝူၺ်ႇပၼ်ၵုသူဝ်ႇလူးၼေႃႈ ပၼ်ဢၶႂၢင်ႉႁဝ်းဢိတ်းၼေႃႈ။ ၼႆတႄႉ ဢၶႂၢင်ႉဢၼ်ၸိူဝ်းၼၼ်ႉတႄႉ ဢမ်ႇပေႃးၸၢင်ႈၶၢင်ႈၶႃႈ ပီႈၶဝ်ဢိူၺ်း။ ၵူၺ်းၵႃႈ မိူဝ်ႈလဵဝ်ၼႆႉ ႁဝ်းၶႃႈၵေႃႈ ယၢၵ်ႇမႆႈတီႈႁႃတီႈဝၢင်း ပႆတၢင်းႁႃတီႈလိုဝ်ႈ ၶႃႈၼၢင်းၶဝ်ၵေႃႈ ၶႂ်ႈယွၼ်းတဵၼ်ႇၼႃႈႁိူၼ်းတႃယေး ယွၼ်းၵူပ်ႉယွၼ်းၵူႈၸွမ်းပီႈႁဝ်းၶဝ် ပဵၼ်ႁိုဝ်ၶႃႈ ပဵၼ်ႁိုဝ်ၶႃႈ။ ၸႂ်ႈယဝ်ႉ ဢေႃႈၼွင်ႉ 10 ပီဢမ်ႇႁၼ်ၼႃႈ 5 ပီဢမ်ႇႁၼ်ၵၼ် ၵိုင်ႇၵၢင်ႇမႃးႁၼ်ဝႃႈ ၶႂ်ႈလႆႈၵၼ်ၼႆ မၼ်းၸၢင်ႈမဵဝ်းပိူၼ်ႈ သူဢမ်ႇၸႂ်ႈၵူၼ်းတႄႉတႄႉယဝ်ႉ။ ၸႂ်ႈဢေႃႈ ၸႂ်ႈဢေႃႈ ႁဝ်းၶႃႈပဵၼ်ၵူၼ်းတႄႉတႄႉဢေႃႈ။ မၼ်းမႃးၸႂ်ႈၵူၼ်းသူၼႆႉ ပေႃးၵႃႈၼႆႉတႄႉ ၸႂ်ႈဢေႃႈ။ ပေႃးၼႆ ဢလွင်း မႃးတိုင်ႇတိၵ်ႉထၢၼ်တူၺ်းၼေႃႈ မႃးတိုင်ႇၵႂၢမ်း ၵတိသဵတ်ႈၸႃတူၺ်း ၵဝ်တေယုၵ်ႉမိုဝ်းၵဝ် ၽၢႆႇၵဝ်တိုဝ်းၵၢင်သႅင်ၼႆႉ မၼ်းပဵၼ်ႁၢင်ႈႁိူင်းၶိုၼ်း ပဵၼ်ၼၼ်ႉၶိုၼ်းၼႆႉ ၵေႃႈတိုင်ႇဢဝ်ၼႆႉ ပေႃးတိုင်ႇမၼ်းၵေႃႈ မႃးလူၺ်ႈယုၵ်ႉမိုဝ်းမၼ်းၵေႃႈ ၼၢႆးၽၢႆးၵေႃႈ လေႃႇၶူၼ်ၵီႈ ယူႇမႆႈဢွင်ႇ ဢၼ်မၼ်းႁဵတ်းၵူၼ်းၼၼ်ႉ ပဵၼ်ဢဝ်ၼႃႇ ၶႃႈသူဝႆႉဢွၵ်ႇၵမ်းၼႆႉ ၼႆၼႃႇဝႃႈ ဝႃႈသူပဵၼ်ၵူၼ်း မၢၵ်ႇတႃမူၼ်းဝၼ်း 10 ပီ ဢႃးလူဝ်း ဝႃႈပဵၼ်ၵူၼ်းဢၼ်ၼႆႉ ဢၼ်ၼႆႉတႄႉ ဢမ်ႇၸႂ်ႈမဵဝ်းမၼ်း ၸဝ်ႈမႃးယႃႉ သီႇရိၼႃႇ သီႇရိတႃၶႃႈ။ ၶႃႈၼႆႉ ၵၢၼ်ႁဵတ်းၼၢင်းသၢဝ်ဢွၼ်ႇမႃး လႄႈၵေႃႈ ၵၢၼ်ႁဵတ်းၼၢင်းလဝ်းဢွၼ်ႇမႃး မႃးဢုပ်ႇပီႈႁဝ်းၶဝ် ၵွႆးပၢႆးဝၢႆးမႃးၼႆႉ သမ်ႉမႃးယႃႉပုင်ႇယႃႉပၢတ်ႈၼႆႉတႄႉ ဢမ်ႇၵိုင်ႇလၢတ်ႈတေႃႇၵၼ် ဢမ်ႇၵိုင်ႇၵဝ်းၵၼ် ဢမ်ႇၵိုင်ႇဢုပ်ႇၵၼ်။ မိူဝ်ႈလဵဝ်ၼႆႉတႄႉ ႁဵတ်းၼႆယဝ်ႉလႄႈ ဢဝ်ၸဝ်ႈဝႃႈလႃႈ ပေႃးၸဝ်ႈၶၢမ်ႇႁဵတ်းၽူဝ်ၵဝ်ၼႆၵေႃႈ ၵဝ်တေဢမ်ႇဢဝ်ၸဝ်ႈတၢႆ၊ ပေႃးၸဝ်ႈၶၢမ်ႇႁဵတ်းၽူဝ်ၵဝ်ၵေႃႈ ၵဝ်တေဢဝ်ၸဝ်ႈတၢႆမိူဝ်ႈၼႆႉဢႃႈ၊ ၵဝ်တေဢဝ်ၵိၼ်ၶဝ်ႈ ၵဝ်တေဢဝ်ၸဝ်ႈၵိၼ်ႁဵတ်းၶဝ်ႈႁဵတ်းၽၵ်း တေႁၵ်းၶႃၸဝ်ႈ ႁဵတ်းမႆႉသႄႇၶဵဝ်ႈမိူဝ်ႈၼႆႉဢႃႈ၊ ၵဝ်တေၵိၼ်မိူဝ်ႈၼႆႉဢႃႈ။ ၶႃႈသူမီးလၢႆတူဝ်။ ဢေႃႈ ၶႃႈတႄႉမီးၶႃႈၵူၺ်းဢေႃႈ၊ မႃးမီးၽူဝ် မီးၶႃႈပဵၼ်မႄႈမၢႆႈ မႄႈမၢႆႈ။ ဢေႃႈ ၼၢႆးမႄႈမၢႆႈလူင် သုၵ်ႉပုၵ်ႉ သုၵ်ႉပုၵ်ႉပုင်ႇတူႇလူႇ သမ်ႉပႆဝႃႈ သမ်ႉပႆဝႃႈ မႃးၶႂ်ႈလႆႈၵဝ်လူးၵွၼ်ႇ ၶႂ်ႈၶူၼႃႇမႂ်း။ ဢေႃႈ ဝႃႈ ဢၢႆႈဢွၼ်ႇဢိတ်းၼႆႉ ၵဝ်ဝိတ်းၼိူဝ်ႉမႃးၵိၼ်ၵမ်းၵွၼ်ႈၵွၼ်ႈၼႃႇၵမ်း။ ၼၢႆးၽၢႆးၸုၵ်းဢူဝ်းသႃးသူ ၵမ်လူၺ်ႈသင်မႂ်း မႂ်းၶႂ်ႈမႃးၵေႃႈမႃးလႃႈၼႆႉ။ ၼၢႆးၽၢႆးဝႅၼ်ၶဝ်ႈမႃးႁႃ ပေႃးၼၢႆးၽၢႆးဝႅၼ်ၶဝ်ႈမႃးႁႃ မၼ်းၸဝ်ႈထွတ်ႇဢဝ်လၵ်းၸွပ်ႇ ဝႅၼ်ပတ်ႉၼၢႆးၽၢႆး။ ပေႃးဝႅၼ်ပတ်ႉၼၢႆးၽၢႆးၵေႃႈ လၵ်းၸွပ်ႇၵၢင်သႅင်ၼၼ်ႉၼေႃႈ ဝႅၼ်ပုတ်ႉၶေႃးၼၢႆးၽၢႆး ၵႂႃႇတိုၵ်းလမ်းမႆႉသဵင်လူင် လမ်း ၼႆဝႃႈၼေႃႈ။ တၢႆယဝ်ႉလၢၼ်ဢိူၺ်း တၢႆယဝ်ႉလၢၼ်ဢိူၺ်း။ ဢီးလူၸႂ်ပၢႆႈၵမ်းလႃႈ ဢီးလူၸႂ်ပၢႆႈၵမ်းလႃႈ။ ယႃႇပေဢဝ်ပႃႈတၢႆၵမ်း ယႃႇပေဢဝ်ပႃႈတၢႆၵမ်း ဢီးလူၸႂ်ၵမ်းလႃႈပႃႈ။ ပႃႈၵႂၢမ်းၸၢႆးဢိူၺ်း လႆႈၽိတ်းလႆႈၽႅၵ်ႇ တီႈၸဝ်ႈလၢၼ်ၼေႃႈၵေႃႈ ပၼ် မႄႈပႃႈလွတ်ႈဢသၢၵ်ႈဢိတ်းလႃႈ။ ပေႃးမႄႈပႃႈႁဝ်းႁၼ်မီး ပေႃးမႄႈပႃႈႁဝ်းမီးပိင်ႇၺႃႇပၼ်ၵဝ်တႄႉ တေလွတ်ႈဢသၢၵ်ႈယူႇ။ ပေႃးပႃႈႁဝ်းမီးပိင်ႇၺႃႇပၼ်ၵဝ်တႄႉ မႄႈပႃႈၽၢႆးတေဝၢႆးၸႂ်မိူဝ်ႈၼႆႉယဝ်ႉ။ ဢၼ်မီးတႄႉၵဝ်ၵေႃႈဢမ်ႇမီး၊ ဢမ်ႇမီးၵေႃႈၵဝ်ႁၼ်တီႈမၼ်း လႆႈလူၺ်းၶၢမ်ႈၼမ်ႉၼႆႉၵႂႃႇ ၼႆႉ တီႈၵႃႈသိုဝ်ႈလၢၼ်ႉၽၢႆလႅင်ပုၼ်ႉ ၵႃႈသိုဝ်ႈၼၼ်ႉၼႆႉ မီးၽီလူးသွင်တူဝ်ပႂ်ႉ။ ပေႃးပူၼ်ႉၵႃႈၼၼ်ႉၶိုၼ်ႈၵႂႃႇ သမ်ႉမီးၼႂ်းထမ်ႈ၊ ၼႂ်းထမ်ႈၼၼ်ႉ ပိူၼ်ႈဝႃႈပဵၼ်ထမ်ႈပိင်ႇၺႃႇဝႃႈ ပဵၼ်ထမ်ႈပိင်ႇၺႃႇ ၶႂ်ႈလႆႈၵေႃႈ ႁႃၵႂႃႇႁႃၵၼ်ၼၼ်ႉဝႃႈ။ ပေႃးၸဝ်ႈလၢၼ်ၶုၼ်ၶႂ်ႈလႆႈၼႆၵေႃႈ ၵႂႃႇဢဝ်ၵၼ်ၼၼ်ႉ။ ပဵၼ်ၼႃႇ မိူဝ်ႈလဵဝ်ၼႆႉ မႄႈပႃႈၸီႉၵဝ်ၶၢမ်ႈၼမ်ႉၵႂႃႇလႄႈ၊ ပေႃးဢမ်ႇၸီႉၵဝ်ၶၢမ်ႈၼမ်ႉၵႂႃႇၵေႃႈ မႃးၵႂႃႇ ၵေႃႈပၼ်မႄႈပႃႈလွတ်ႈဢသၢၵ်ႈ။ ၵေႃႈလႆႈၸီႉလၢၼ်ႁဝ်းလႆႈ ၵေႃႈလႆႈၸီႉလၢၼ်ႁဝ်းလႆႈၼႆလႄႈ။ ၼၼ်ႉလႄႈၵေႃႈ ၼၢႆးၽၢႆးၸီႉ မၼ်းၸဝ်ႈၵႂႃႇတႄႉၼေႃႈ ၸီႉလူၺ်းၶၢမ်ႈၼမ်ႉၵႂႃႇ ၵႂႃႇၽႅဝ်ၽၵ်းပုၼ်ႉၼႆယဝ်ႉၼႆၵေႃႈ မၼ်းပၼ်ၼၢႆးၽၢႆးၶိုၼ်းမႃးမႂ်ႇ။ ယႃႇဝႆႉၼမ်ႉၸႂ်ၼွၵ်ႈ မႄႈပႃႈ ပႃႈလႄႈမႄႈပႃႈလူးၼႆဝႃႈ။ မၼ်းၸဝ်ႈၵေႃႈ ထၢမ်ၼၢႆးၽၢႆး ၶိုၼ်ႈၵႂႃႇၸွမ်းတၢင်းၼႆႁႃႉၼႆဝႃႈ။ ၶိုၼ်ႈၵႂႃႇၸွမ်းႁွင်ႈႁေႃမႃးႁိၼ်ၼႆႁႃႉ။ ပေႃးၶိုၼ်ႈၵႂႃႇၸွမ်းႁွင်ႈႁေႃမႃးႁိၼ်ၼႆၵေႃႈ ၵႂႃႇမႅၼ်ႈၼႃႇလီလီဢႃႉၼႆဝႃႈ။ မီးၽီလူးသွင်တူဝ်ၼႃႇ။ ပႂ်ႉၵႃႈၼၼ်ႉ ၽႂ်လႆႈၵၢႆပွၵ်ႈၵႃႈၼၼ်ႉ မီးပိၺ်ႇၺႃႇလူင် ၼႆ ဢေႃႈ ပဵၼ်ၶႃႈ မၼ်းၵေႃႈၵၢၼ်ႉလူင်းၶိုၼ်းၼႃႇ ၸွမ်းႁွင်ႈႁွင်ႈမႃးႁိၼ် ၵၢၼ်ႉၶိုၼ်ႈ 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 ၵေႃႈလႆႈပၢၵ်ႇၼႃႈထမ်ႈ သမ်ႉမီးၽီလူးသွင်တူဝ်တႄႉ ပႂ်ႉတၢင်းၼႆႉတူဝ် ပႂ်ႉတၢင်းၼႆႉတူဝ် မၼ်းၸဝ်ႈၵေႃႈၽႅဝ်ၵႂႃႇ ဢေႃႈ ၽႅဝ်ၵႂႃႇ ၽီလူးၵေႃႈဝဵၼ်းမႃး ႁိူၺ်း ၼႆၼေႃႈ မဵဝ်းၼႆႉ မဵဝ်းၵူၼ်း မဵဝ်းၵူၼ်း မႃးယဝ်ႉ မႃးႁႃပိၺ်ႇၺႃႇ မႃးႁႃပိၺ်ႇၺႃႇ ထႃႇရသ တၢင်းႁူႉတၢင်းလၵ်းတၢင်းလႅမ် ႁႃး ဢမ်ႇလႆႈ မႃးပၼ်တီႈႁဝ်း မႃးပၼ်ႁဝ်းလႆႈၵိၼ်ဝႆႉ မႃးပၼ်ႁဝ်းယွမ်းၶျူပ်းလွမ်ႉ ယွမ်းပၢၵ်ႇယွမ်းၶဵဝ်ႈႁဝ်းဝႆႉ ၼႆတေလႆႈၵေႃႈဢမ်ႇၸႂ်ႈ ႁဵတ်းသင်လႄႈဢမ်ႇလႆႈဢႃႈ လႆႈဢႃႈၵႂႃႇ ဢမ်ႇလႆႈ ပၼ်ၶဝ်ႈထမ်ႈၼႆၵမ်းလဵဝ်ဢႃႈ ယၢႆႈၵႃႈႁိုဝ်ဢႃႈ ၼႆဝႃႈ သူပႂ်ႉၵၼ်လႆႈယဝ်ႉၼႆဢႃႈ ပႂ်ႉၵိၼ်မႂ်းၼႆဢႃႈ ပႂ်ႉၵိၼ်ၵဝ် တွင်ႈၶႄႉၵေႃႈၸႂ်ႈ ၵူၼ်းၼႆႉၵၢၼ်လဵင်ႉသူ ပႂ်ႉၵိၼ်ၵဝ် ၼႃႈ ၶႂ်ႈလႆႈၵေႃႈၶဝ်ႈၵႂႃႇၼႆဝႃႈ ဢမ်ႇၶဝ်ႈလႆႈ ဢႅၵ်ႇဝႃႈဢမ်ႇၶဝ်ႈလႆႈ ပၢၵ်ႇထမ်ႈယဝ်ႉဝႆႉၼၼ်ႉ ပၢၵ်ႇထမ်ႈယဝ်ႉၵေႃႈ ႁႃးပႂ်ႉလူး ပွႆႇၶဝ်ႈၵႂႃႇတူၺ်းလႄႈ ႁဝ်းႁႅမ် ၶိုၼ်းပၼ်ၶဝ်ႈၼေႃႈ ပၼ်ၶဝ်ႈဢႃႈ ၵေႃႈလႆႈၽီလူး ပွတ်းၶႅပ်းတၢင်ႇဝႅၼ်မႃး မၼ်းၸဝ်ႈလၵ်ႉၵႃႈၸွမ်ၼၼ်ႉ တိုၵ်ႉၵႃႈတီႈသဵတ်ႈၸၢႆးၵမ် ဝိုင်ႉဢဝ်ၵေႃႈလႆႈၵေႃႈမႃး သွင်ၵေႃႉ သွင်ၽၢႆး သွင်တူဝ် ၶုတ်းဢဝ်ႁူဝ်ၶႃၸပ်းၵၼ် ဢဝ်ၵိုၵ်းမႃးယိင်း ၵရွပ်ႉ ၼႆမၼ်းဝႃႈ ၸႃႉလူး ၸႂ်တၢႆၵေႃႈလႆႈမီး မၼ်းၸဝ်ႈၵေႃႈၶဝ်ႈၵႂႃႇဢႃႈ ၶဝ်ႈၵႂႃႇသွၵ်ႈၵႂႃႇတဝ်တူၺ်း မၼ်းၸဝ်ႈတေမေႃလိၵ်ႈမေႃလၢႆးၵေႃႈၵႃႈၼေႃႈ ၵႂႃႇတူၺ်းပိၺ်ႇၺႃႇထႃႇရသ ၵႃႇထႃႇပျွင်းတူဝႃႈ ၵႃႇထႃႇမျၢၵ်ႈလႄႈဝႃႈ ၵႃႇထႃႇလပ်းတႃဝႃႈ ၵႃႇထႃႇသၢၼ်လႆႈဝႃႈ ၵႃႇထႃႇၼူၵ်ႉၶဵဝ်ဝႃႈ ၵႃႇထႃႇၸၵ်းဝႃႈ ၵႃႇထႃႇပျွင်းၶိင်းဝႃႈ ၵႃႇထႃႇလွတ်ႈပဵၼ်မႄႈယိင်းဝႃႈ ၵႃႇထႃႇလွတ်ႈပဵၼ်ၵူၼ်းၸၢႆးဝႃႈ ၵႃႇထႃႇလွတ်ႈႁႂ်ႈပဵၼ်ၵႂၢႆးပဵၼ်ဝူဝ်းပဵၼ်မၼုပဵၼ်ၼႆပဵၼ်ၵႆႇ ပေႃးလွတ်ႈဝႆႉၼႆတႄႉ တူဝ်ၼႆႉပျွင်းၵႂႃႇလႆႈၵူႈမဵဝ်းၵူႈမဵဝ်းဝႃႈ ဝိၼ်လႆႈသၢၼ်လႆႈဝႃႈ ဢလူဝ်းပိၺ်ႇၺႃႇၵျႃႉၼႃႇၵမ်းၼႆႉႁေ ၵႃႇထႃႇဢၼ်ၵျႃႉၼႃႇၼႆႉ ဢုင်ႉပုတ်ႉထူဝ်း ပေႉၵူၼ်းၸႂ်ငေႃး၊ ဢုင်ႉပုတ်ႉထူဝ်း ပေႉယႃႇသူႇၸႂ်ၵူတ်ႉ ၼႆၼေႃႈ။ ဢုင်ႉသင်ႇၶေႃး ၵႃႈပဵၼ်ၼမ်ႉၽုတ်ႉ ဢမ်ႇလိူတ်ႇဢမ်ႇမႆႈ သင်သႃႁူင်ထဵတ်း ၼႆၼေႃႈ။ ၵႃႇထႃႇမၼ်းၼၼ်ႉ လႆႈၵႃႇထႃႇတီႈငၢမ်းငၢမ်းၵေႃႈလႆႈ ၶိုၼ်းဢွၵ်ႇမႃးယဝ်ႉ ၶိုၼ်းဢွၵ်ႇမႃးၵေႃႈလႆႈ ဢလူဝ်း ၼႆဝႃႈ ၸဝ်ႈႁဵတ်းလႆႈယဝ်ႉႁႃႉ ၼႃႇမေႃးၵေႃႈ ဢဝ်ၵွၵ်းႁူဝ်ႁၢမ်း ၽတ်ႉဢဝ်မၢၵ်ႇႁိၼ်ၼႆႉ ၵႃႈပၢႆပႃး ဢဝ်မတ်ႉႁႃး ၵိုၵ်းမၢၵ်ႇႁိၼ်ၼႆႉ ၸဝ်ႈၵဝ်ႇမိူၵ်ႈၼႃႇလူး ၼႆ မိူၵ်ႈၸဝ်ႈၼႃႇ ၶိုၼ်းပၼ်ၵဝ်ၶဝ်ႈထမ်ႈၵေႃႈလႄႈ ၼႆဝႃႈ ၸဝ်ႈသွၵ်ႈတူၺ်းၸေးႁႃႉ ၸေးၸွတ်ႇၸွတ်ႇသဵင်ႈသဵင်ႈႁႃႉ ၸွင်ႇၸဝ်ႈႁၼ်ၸေးႁိုဝ် ပိၺ်ႇၺႃႇတႃႇရသ မီးၸေးႁႃႉ ၼႆဝႃႈ ပႆႇသွၵ်ႈၶႅၼ်းတႄႉမႂ်းၼႆ ၶိုၼ်းၶဝ်ႈၵႂႃႇမႂ်း ဢလူဝ်း သင်ဝႃႈၼၼ် ပေႃးလႆႈမႃးပွႆႇႁႃႉမေႃးၼႆ တီႈလႂ် သမ်ႉၶိုၼ်းၶဝ်ႈၵႂႃႇထႅင်ႈၼႆၵေႃႈ သွၵ်ႈမႃး ၺႃးၶွၼ်ႉဝၢႆၵမ်းၼႆႉ သွၵ်ႈၺႃးၶွၼ်ႉဝၢႆ ၶွၼ်ႉၸီႉတၢင်းငဝ်ႈၵၢႆ ၸီႉတၢင်းပၢႆၶိုၼ်းၼႆႉ ဢၼွင်ႉ ဢေႃႈ မၼ်းထုၵ်ႇၵဝ်လႆႈထႅင်ႈ သမ်ႉမႃးႁိုဝ် ၶွၼ်ႉဝၢႆၼႆႉ တႄႉမၼ်းၸႂ်ႈဝႃႈ ၶွၼ်ႉဝၢႆႁႅင်ႈလၢႆလၢႆ ၼႂ်းၼႆႉ တၢင်းငဝ်ႈၸီႉတၢႆ တၢင်းငဝ်ႈၸီႉတၢႆ တၢင်းပၢႆၸီႉၶိုၼ်း ၼၼ်ႉၼႆႉ ၼႆႉဢႃႈ ၼႆႉဢႃႈ လႆႈၸႂ်ယႂ်ႇၼႃႇၼႆ ဢွၵ်ႇမႃးယဝ်ႉ တဝ်ႈဢွၵ်ႇမႃး တွၵ်ႇတွၵ်ႇဢဝ် ၶွၼ်ႉၵေႃႈ ၸဝ်ႈဢဝ် ဢဝ် ၼႆ ၵဝ်ထုၵ်ႇလႆႈယဝ်ႉလူး မႃးၵေႃႈ ၸဝ်ႈထုၵ်ႇလႆႈၵေႃႈ ဢဝ်လႃႈ ၵူၺ်းၵႃႈ ပွႆႇႁႆႈၵမ်းလႃႈ ၸဝ်ႈ ၵေႃႈတေပွႆႇၶိုၼ်းလႆႈ ဢဝ်ၼႆႉ ၵႂႃႇဝၼ်းတႃႇမိူဝ်းၼႃႈၼေႃႈ ႁႂ်ႈလီသွၼ်ႁႂ်ႈတွၼ်းသေၵဝ်ႇလႃႈၼႃႈ ႁႂ်ႈလွတ်ႈၽေးလွတ်ႈၼၢၼ်ႇလႃႈ ဝႃႈၼႆ။ ဢေႃႈ ၸူမ်းၶႃႈၼႆ မၼ်းၸဝ်ႈၵေႃႈ ပွႆႇၽၢႆးလႄႈ ၶိုၼ်းတိုဝ်းၵႂၢင်ႈသႅင် ၶီႇၶွၼ်ႉၼႃႇ မႃးထႃႇဝၢႆးသႅင်ၼၼ်ႉၼေႃႈ ယၢၼ်ပႃးၸွၵ်းလဵၵ်းဝႆႉဢဝ် ၵမ်းၼႆႉ မိူဝ်ႈတူၵ်းၼႂ်းထိူၼ်ႇၼႂ်းၶိူဝ်းဝႆႉၼေႃႈ ၶႂ်ႈဝိၼ်ၵေႃႈလႆႈ ၶႂ်ႈယၢင်ႈၵေႃႈလႆႈ ၵႃႇထႃႇၸဝ်ႈၵေႃႈၵျႃႉၼႃႇ မၢင်ၶမ်ႈၵေႃႈ လွတ်ႈၵႃႇထႃႇ ယႃႇပေၼူၵ်ႉၶဵဝ်ၵႂႃႇၼွၼ်း ၼူၵ်ႉၶဵဝ်ႁၢင်ႈ ၼူၵ်ႉၶဵဝ်သၢဝ်ၶဝ် ၼိူဝ်ၵွၼ်းၵႂႃႇၼွၼ်းၼႂ်းႁူး ၵႂႃႇႁဵတ်းၵေႃႉပိူၼ်ႈ ၸူဝ်ႈဢၼ်ၶဝ် ၼူၵ်ႉၶဵဝ်ၶဝ်ၸိူဝ်းၼၼ်ႉ သမ်ႉႁူႉမၼ်းၸဝ်ႈပဵၼ်ၵူၼ်းၼႆလႄႈ လွတ်ႈၵႃႇထႃႇၵႂႃႇလူးၼေႃႈ ၸူမ်းၸူမ်းသႄးသႄးမၼ်း သုတ်းမႃးလႄႈ သုတ်းမႃးလႄႈ ၼူၵ်ႉၶဵဝ်ၸဝ်ႈပေႃႈမႂ်ႇ တူမ်ႈလဵၵ်ႉဢမ်ႇယႂ်ႇ ၼၢင်းႁၵ်ႉပႅင်းၸႂ် ၼႆဝႃႈ ၼူၵ်ႉၶဵဝ်ၸဝ်ႈၼေႃႈ သုတ်းမႃးႁႃၼၢင်းလႄႈ သုတ်းမႃးႁႃၼၢင်း ဢဝ်ၵၢင်ဢိင်ၵၼ်ၼေႃႈ ပဵၼ်ၼၼ်ပႅင်းႁႃတွၼ်း ၼူၵ်ႉၶဵဝ်သူပ်းၶွၼ်း တေဢဝ်ယူႇမိူင်းလႂ် ၸၢမ်းမွၵ်ႇၼႄၼွင်ႉသူၽွင်ႈ ႁဵတ်းၼႆဢႃႈ မၼ်းၼႃႇဝႃႈ ဝႃႈတီႈတူဝ်ၵွမ်ႈၼွၼ်း သူပ်းမူၼ်းတူဝ်ၶဵဝ်ၼေႃႈ ႁဝ်းၼႆႉ တႁၢင်ႈဢႃႇႁဵဝ် ၸပ်းၵွၼ်း ၼွၼ်းၼႂ်းႁူၺ်ႈၽူၺ်လႃးဝၢင်းပႃႇ ႁဝ်းၼႆႉ ၶဝ်ပဵၼ်ၼူၵ်ႉၶဵဝ်တၢင်ႇယၢၼ် ဢမ်ႇၸႂ်ႈၼူၵ်ႉၶဵဝ်ၼႂ်းဝၢၼ်ႈ ဢမ်ႇၸႂ်ႈၼူၵ်ႉၶဵဝ်ၼႂ်းဢိူင်ႇ ဢမ်ႇၸႂ်ႈၼူၵ်ႉၶဵဝ်ပိုၼ်ႉပိူင် တႄႉၼႃႇဝႃႈ သေၶႃႈႁဝ်းၼႆႉ တူဝ်လၵ်းတူဝ်လႅဝ်း ႁဵတ်းၼႆဢေႃႈ။ ၼူၵ်ႉၶဵဝ်ၶဝ်ဢိတ်း မႂ်းဢိတ်းႁဵတ်းၼႆဝႃႈ မၢင်ၶမ်ႈတႄႉ မၢင်ၶမ်ႈၵေႃႈ ၵႂႃႇႁဵတ်းၵေႃႉၼူၵ်ႉပဝ်ႈ မၢင်ပွၵ်ႈၵေႃႈ ၶဝ်ႈၵႂႃႇႁဵတ်းၼူၵ်ႉဢၢပ်ႇ ႁဵတ်းၵေႃႉၼူၵ်ႉဢၢပ်ႇပုမ်ၼႆ လႄႈ လူင်းၵႂႃႇဝႆႉၼႆလူးၼေႃႈ လႄႈ လူင်းၵႂႃႇဝႆႉၼႆၵွၼ်ႇၼႆႉ ယဝ်ႉ ၵမ်းၼႆႉ ၶိုၼ်းမႃးၶႆႈ ၼႂ်းမိူင်းဢသဝလႃႇ ၼႂ်းသိုင်ႇတိူဝ်းမိူင်းၶမ်း ဢသဝလႃႇၼၼ်ႉ ၼႂ်းသူၼ်မွၵ်ႇဢူးယဵၼ်ႇၶဝ်ၼၼ်ႉ ၼၢင်းၽီလုၵ်ႉမိူင်းၽီ တုၵ်ႉသီႇသီႇတၢႆလႄႈ လူင်းမႃးတႄႇၼႂ်းမွၵ်ႇသွႆးလၢႆး လူင်းမႃးတႄႇၼႂ်းမွၵ်ႇသွႆးလၢႆးယဝ်ႉ ၵမ်းၼႆႉၼေႃႈ ပေႃးလူင်းမႃးတႄႇၼႂ်းမွၵ်ႇသွႆးလၢႆး တင်းဝၼ်းဢၼ်ၼၢင်းလူင်းမႃးတႄႇၼႂ်းမွၵ်ႇသွႆးလၢႆးလႄႈ တင်းၼၢင်းမိၽျႃးမႁႃႇတေႇဝီႇ မိူင်းဢသဝလႃႇ မၢၼ်ႈဝၼ်းလဵဝ်ၵၼ် ၶိင်ႇလဵဝ်ၵၼ် ယၢမ်းလဵဝ်ၵၼ်။ ၵမ်းၼႆႉ ႁိုင်ႁိုင်ၼၢၼ်းမႃး လႆႈမႃးၼႃႈတွင်း 10 လိူၼ်တေလႆႈဢႃႈ၊ 10 လိူၼ်တေလႆႈ။ ၵမ်းၼႆႉ ၵူၼ်းလုမ်းလႃးသူၼ်မွၵ်ႇဢူးယဵၼ်ၼၼ်ႉ ၸွင်ႇၵႂႃႇႁၼ်မွၵ်ႇသွႆးလၢႆးၶႅမ်ႉၼႃႇလႄႈ ဢဝ်မိူဝ်းသၢၵ်ႈပၼ်ၸဝ်ႈႁေႃၶမ်းဢႃႈၼေႃႈ။ ဢဝ်မိူဝ်းသၢၵ်ႈပၼ်ၸဝ်ႈႁေႃၶမ်းယဝ်ႉ လႆႈ 3 ဝၼ်းဝႆႉ၊ လႆႈ 3 ဝၼ်းၵေႃႈ တႅၵ်ႇဢွၵ်ႇမႃးပဵၼ်ၵူၼ်းၵမ်းလဵဝ်။ ပေႃးတႅၵ်ႇဢွၵ်ႇမႃးပဵၼ်ၵူၼ်းၵေႃႈ ၼၢင်းမိၽျႃးမႁႃႇတေႇဝီႇ ၼၢင်းမိူင်းၽၢႆးၼၼ်ႉ ၼၢင်းမိူင်းသဝလႃႇမိူင်းၽၢႆးၼၼ်ႉၵေႃႈ ၵိူတ်ႇလုၵ်ႈမၼ်းၵမ်းလဵဝ်ဢႃႈ။ တင်းၼၢင်းမွၵ်ႇသွႆးလၢႆးတႅၵ်ႇလႄႈ တင်းလုၵ်ႈၶွင်ႁဝ်းၶမ်းၽၢႆး ၵိူတ်ႇမိူဝ်ႈလဵဝ်ၵၼ်ဢႃႈ။ ဢလူဝ်း လွင်ႈတၢင်းႁၢင်ႈလီတႄႉ ၶႅၼ်းသုတ်းယဝ်ႉ ၼၢင်းမွၵ်ႇသွႆးလၢႆးၼႆႉတႄႉ ၵေႃႈ လုၵ်ႈၶုၼ်ႁေႃၶမ်းၽၢႆးၵေႃႈ ၵိူတ်ႇမိူဝ်ႈလဵဝ်ၵၼ်ၼႆလႄႈ ယႃႇမႃးၸွမ်းလိူၼ်ၸွမ်းဝၼ်းၵၼ်၊ ယႃႇမႃးၸွမ်းလိူၼ်ၸွမ်းဝၼ်းၵၼ်။ ဢသၢၵ်ႈလႆႈယူႇ 2 ၶူပ်ႇ 3 ပီ၊ 4 ၶူပ်ႇ 5 ပီ၊ 6 ၶူပ်ႇ 7 ပီ၊ 8 ၶူပ်ႇ 9 ပီမႃး။ ၵမ်းၼႆႉ ပေႃႈၶဝ်ႁၵ်ႉၼႃႇ ၼၢင်းမွၵ်ႇသွႆးလၢႆးၼႆႉ ႁဵတ်းပၼ်ႁေႃသဝ်လဵဝ် လႆႈယူႇၵွႆးၵိၼ်ၵွႆးယဝ်ႉ။ မိူဝ်ႈဢသၢၵ်ႈလႆႈၼၢင်း 9 ပီၼေႃႈ၊ ဢသၢၵ်ႈထိုင်မႃး 10 ပီ 11 12 13 14 15 ဢမ်ႇၸၢင်ႈဝႃႈ ၼဝ်ႈၼႃႇယဝ်ႉလူး။ ၵွႆးၵႃႈ ၵမ်းၼႆႉ ဢသၢၵ်ႈၼၢင်းတေလႆႈ 16 ဢႃႈ။ ဢၼ်ပဵၼ်လုၵ်ႈၸဝ်ႈမင်း လုၵ်ႈၸဝ်ႈၶုၼ်ႁေႃၶမ်းၽၢႆးၼႆႉ မိူဝ်းယွၼ်းၼႃႈၶႂၢင်ႉဢူႈၶဝ်ၼေႃႈ။ ဢေႃႈ တီႈၶႃႈပေႃႈ တီႈလႂ် ၵွႆးၵႃႈ ၶႃႈႁဝ်းၶဝ် လွင်ႈတေၼႃႈႁိူၼ်းတႃယေး လွင်ႈဢဝ်မေးၼႆႉ တေဢမ်ႇလႆႈဢဝ်ၵႃႈလႂ်ၶႃႈ။ ၶႃႈယွၼ်းဢၶႂၢင်ႉႁႂ်ႈလႆႈ ၼၢင်းမွၵ်ႇသွႆးလၢႆးၼႆႉ ထႅင်ႈလၢႆပီ ပေႃႈႁဝ်းၸင်ႇၵွႆႈပၼ်ၼႆ တေမီးတီႈၸႂ်ပေႃႈႁဝ်းလီၶႃႈ။ ၶႃႈႁဝ်းၶဝ် တေယွၼ်းဢဝ်ႁဵတ်းလုၵ်ႈႁဵတ်းမေးၵဝ်ၶႃႈ။ ၵွပ်ႈပိူဝ်ႈဝႃႈ ႁဝ်းၵိူတ်ႇၽႃးၽၢၵ်ႈ ဝၼ်းလဵဝ်ၵၼ် ယၢမ်းလဵဝ်ၵၼ် ၶိင်ႇလဵဝ်ၵၼ် ႁႂ်ႈပေႃႈႁဝ်းပၼ်ၶႃႈ ႁႂ်ႈပဵၼ်လုၵ်ႈပဵၼ်မေးၵမ်းၶႃႈ။ ၸႂ်ႈတႄႉၸႂ်ႈမႂ်း ပီႈၵေႃႈပီႈ ၼွင်ႉၵေႃႈၼွင်ႉ ႁူမ်ႈတွင်ႉသမ်ႉ ၵိူတ်ႇဝၼ်းလဵဝ်ၵၼ်။ ပၼ်ၵေႃႈၵေႃႈဢမ်ႇၸၢင်ႈဝႃႈ ပၼ်ၵေႃႈၵေႃႈဢမ်ႇၸၢင်ႈဝႃႈ။ ၵွႆးၵႃႈ ႁႃးမႄႈသူတၢႆမိူဝ်ႈလႂ် ဢဝ်မိူဝ်ႈၼၼ်ႉ။ ပေႃးႁႃးပႆႇတၢႆ တေပႆႇလႆႈၵၼ် တၢႆၼင်ႇၵၼ်ၸွင်ႇလႆႈ။ ၵဝ်ပေႃႈၵေႃႈတၢႆ မႄႈသူၵေႃႈတၢႆၼႆႉ မီးတီႈဢၢႆႁၢင်ႈ တေဢဝ်လႃႇ ၼႆမႅင်ၼႃႇ။ ဢေႃႈ ႁဵတ်းၼၼ်ၶႃႈၼေႃႈ ပေႃႈၶႃႈၼေႃႈ။ ႁဵတ်းၼၼ်ဢေႃႈ။ ဢေႃႈ ၸူမ်းၶႃႈ ယၢမ်းမိူဝ်ႈပေႃႈၽႃႉၶႃႈ မႄႈတေႃႇယုမ်ႇလီၵိၼ်ဝၢၼ် မႃးယႃၵိၼ်ယုတ်းၵိၼ်ယၢင်ၶႃႈ။ လႆႈမီးၼၼ်ႉ ဢႃးလူဝ်း မၼ်းပဵၼ်တီႈလီတူၺ်းၼႃႇ၊ မၼ်းပဵၼ်တီႈလီတူၺ်းၼႃႇ။ မၢင်ပွၵ်ႈမၢင်ၶႃႈ ၸူဝ်ႈၼၢင်းမွၵ်ႇသွႆးလၢႆးလႄႈ ၵႂႃႇလဵၼ်ႈပွႆးၼႂ်းထိူၼ်ႇ ဢမ်ႇၸႂ်ႈဝႃႈ ၵႂႃႇၵေႃႉလဵဝ်ၵူၺ်း ဢမ်ႇၸႂ်ႈလႆႈ၊ ၼၢင်းယိင်းလၢႆလၢႆ တီႈၵေႇ 500။ ဢၼ်ပဵၼ်ၽၢႆးလၢႆလၢႆ ပဵၼ်တူဝ်ပေႃႈၼၼ်ႉ 1000။ ၵႂႃႇႁဵတ်းပွႆးၼႂ်းထိူၼ်ႇ ပေႃးဢမ်ႇႁဵတ်းၼၼ် မၼ်းလႆႈတူၺ်းၵၼ်လီလီၼႃႇ။ ၼၢင်းယူႇၼႂ်းႁေႃ ဢမ်ႇသူႈဢွၵ်ႇႁေႃ မၼ်းၵေႃႈ တႃႇတေလႆႈၶိုၼ်ႈမိူဝ်းလဵၼ်ႈ မၼ်းလႆႈၶိုၼ်ႈမိူဝ်းၼၼ်ႉၼႃႇ။ ထိုင်ၼၼ်ႉၼၼ်ႉ ၸူဝ်ႈဢဝ်ၼၢင်းၵႂႃႇတၢင်းမိူဝ်းတၢင်း လဵၼ်ႈပွႆးၼမ်ႉ လဵၼ်ႈပွႆးႁိူဝ်း မိူဝ်းပွႆးလွႆ ဝႃႈၼႆ။ ၵႆႉၵႂႃႇလဵၼ်ႈပွႆးတၢင်းၼႆႉ ၵႃႈၸၢတ်ႈၵႃႈသႅင်ဝႃႈ ၵႂႃႇႁဵတ်းပွႆးဢွမ်ႇၵတ်းဢွမ်ႇယဵၼ်ဝႃႈ ႁဵတ်းၼၼ်ၼႆၼႃႇ ၵျေႃႇဝႆႉၵေႃႈ ၸဝ်ႈမၢင်းသႃးၼႆႉ ဢႃးလူဝ်း ၵျႃႉ ၸဝ်ႈမၢင်းသႃးၽၢႆးလူးၼေႃႈ ၶႅၼ်းၼႃႇ ပဵၼ်မၢင်းသႃးၽၢႆးလူး မိူင်းသဝလႃႇ မိူင်းၽၢႆးတႄႉတႄႉလူးဢႃႈ။ ယဝ်ႉ ၵမ်းၼႆႉ ထိုင်မႃးတႃႇဝၼ်းၼိုင်ႈ ၶဝ်သမ်ႉဢွၼ်ဢဝ် ၼၢင်းမွၵ်ႇသွႆးလၢႆးၼၼ်ႉၼႆႉ လႆႈၵႂႃႇလဵၼ်ႈပွႆးလွႆဝႃႈ။ ၵမ်းၼႆႉ ဢွၼ်ၵၼ်ၵႂႃႇပႃး ၶဝ်ႈၼမ်ႉၶဝ်ႈသၢၼ် ပႃးဝူဝ်းငၢၼ်းဝူဝ်းမႄႈ ပႃးမူပႃးၵႆႇၵႂႃႇ ၵႂႃႇႁႅမ်ၵႂႃႇပေႃႉ လႆႈၵိၼ်ၼႂ်းထိူၼ်ႇၼႂ်းၶိူဝ်း ပေႃးဢမ်ႇလႆႈမွၵ်ႇႁႂ်ႈလိူဝ်ၼႆႉမႃး။ ၸိူင်ႉၼၢင်းၶဝ်ၵေႃႈ ၵႂႃႇၼမ်ၼႃႇ ဝၼ်းၼၼ်ႉ ၵႂႃႇပဵၼ်ႁဵင်ၼႆႉ ၵူၼ်းဢၼ်ပဵၼ်တူဝ်ပေႃႈပဵၼ်ၽၢႆးၵေႃႈ ၵႂႃႇပဵၼ်ႁဵင်သွင်ႁဵင်ၼႆႉ ဢၼ်ပဵၼ်ပႃးတင်းၵူၼ်းမိုဝ်ႉၵူၼ်းၵႅင်ၼႆႉ ငၢမ်းငၢမ်းၵၼ်ၼႆႉ သဵင်ၵွင်သဵင်မွင်းၶဝ် ႁႂ်ႈပေႃးမႃးပိုင်ႈၽိုင်ႈ ပိုင်ႈၽိုင်ႈၼႆႉ ၵျေႃႇၼႃႇလူး။ ဝႆႈၶုၼ်ႁေႃၶမ်းမၢင်းသႃးၽၢႆး ဢွၼ်ဢဝ်ၼႃႈႁႆႈပၢင်ထၢင်ႇသႂ်ႇ ၽိဝ်မႂ်ၼူၼ်းတမ်းၵေႃႈ ဢွၵ်ႇသေဝၢင်းႁေႃၶမ်းသေတေႃႇ ၵွပ်ႈပိူဝ်ႈမၼ်းၵေႃႈ ၶႂ်ႈႁၼ်ၼၢင်းမွၵ်ႇသွႆးလၢႆးလႄႈ ဢွၼ်ႁွတ်ႈမိူဝ်းပျေႃႇတႄႇတႃႇလွႆတူၼ်ႈယဝ်ႉ။ ၼၢင်းဢသၢၵ်ႈလႆႈ 17 ၼေႃႈ၊ လႆႈ 17 မႃးယဝ်ႉ လႆႈၵႂႃႇႁဵတ်းပွႆးလူင်ၼႂ်းထိူၼ်ႇၵမ်းၼႆႉ ဢလူဝ်း သဵင်ၵူၼ်း သဵင်ၵွင် သဵင်မွင်း ၵမ်းၼႆႉ မႅၼ်ႈမိူဝ်ႈဢလွင်းႁဝ်းသမ်ႉၵႂႃႇ ၵမ်းၼႆႉ ဢလွင်းႁဝ်းၵႂႃႇ ၼႆႉၼေႃႈ သဵင်ၵွင် သဵင်မွင်း ပေႃႉထွင်းမူႇ ႁိုၵ်ႉႁိုၵ်ႉ ၼႂ်းထိူၼ်ႇၼႂ်းၶိူဝ်းၼႆႉ ပဵၼ်မဵဝ်းသင်ၵေႃႈ တူၺ်းလႆႈ ၼႆဝႃႈ။ မၼ်းၸဝ်ႈဝိၼ်လူင်းၵႂႃႇ ၽၢတ်ႇႁႂ်ႈၼူၵ်ႉၶဵဝ် မိူဝ်ႈၸဝ်ႉၼႆႉ ၽၢတ်ႇႁႂ်ႈၼူၵ်ႉၶဵဝ် ဝိၼ်လူင်းၵႂႃႇ ဢႃးလူဝ်း ၶဝ်သမ်ႉသဝ်ၽိုၼ်းသဝ်ၾႆး သမ်ႉၵၼ်ၼႃႇ တၢမ်ႇတူၺ်း ဢမ်ႇလႆႈတူၺ်းလီလီ ၵၼ်ၽိုၼ်းၵၼ်ၾႆး ၽဝ်မူၽဝ်ဝူဝ်းၶဝ် ၽဝ်ၵႂၢႆးၶဝ် ဢွၼ်ၵၼ်ၵိၼ် ဢွၼ်ၵၼ်ယမ်ႉၼၼ်ႉၵႂႃႇၼေႃႈ။ ၵၼ်ၾႆးၶဝ်ႈတႃၼူၵ်ႉ ပေႃးၽႄႉၼႆလူး ပဵၼ်ၸႂ်ပဵၼ်ၶေႃးၼႃႇ ၸီႇၵိၼ်တပ်း ၸီႇၵိၼ်ပွတ်ႇ ပေႃးၸွတ်ႇပေႃးၸေး ၵၼ်ၾႆးမီးၵူႈၵုင်းၼႆလူး။ မၼ်းပဵၼ်ၼႆၼေႃႈ ပေႃးပဵၼ်ၼႆတႄႉ ၶဝ်ႁိုဝ်ၵေႃႈ ၶဝ်ႁဵတ်းၽၵ်းၵၼ်ၼႆတႄႉ ပေႃးၶဝ်ႁဵတ်းၽၵ်းတႄႉ ၶဝ်တေဢွၵ်ႇၵၢႆႇၶိုၼ်းၶဝ်ႈမႃးထႅင်ႈဢဝ်ၼႆ ပဵၼ်ၼူၵ်ႉၶဵဝ်လႄႈ မိၼ်ၶိုၼ်းဢွၵ်ႇၵႂႃႇပႅတ်ႈယဝ်ႉ။ ႁဝ်းၶိုၼ်းၽၢၼ်ႇႁဵတ်းမႅဝ်းမႃးၵမ်းၼႆႉ သမ်ႉၶိုၼ်းၽၢၼ်ႇႁဵတ်းမႅဝ်းမႃးဝႃႈ ၶွႆႈဢဝ်မႃးၼွၼ်း မူၵ်ႇပႂ်ႉၵႃႈႁိမ်းၶႂ်ႈႁဵတ်းၽၵ်းဝႃႈ။ ဢေႃႈ မၼ်းၸဝ်ႈၵေႃႈႁူႉၼေႃႈ ပဵၼ်ၽၢႆးလူင်ၼႆႉ ၼႆဝႃႈ ပဵၼ်ၽၢႆးၼႆႉ ၶဝ်မႃးႁဵတ်းသင်ၼႂ်းထိူၼ်ႇၼႂ်းၶိူဝ်းလူင်ၼၼ်ႉၼႆႉ ပႃးမေႃႈၶဝ်ႈဢွၼ်ႇၽၵ်းတႄႉတႄႉဝႃႈဝႃႈ။ ၵမ်းၼႆႉၵဝ်ႁွင်ႉဝႃႈ ႁႅမ်ၼႆႉ မႅဝ်းႁဵင်မႃးမီးၼႃႇၼႆႉ။ မႅဝ်းၼႆႉ မီးၶႅဝ်းၵၼ်လႄႈ ၵႂႃႇၵၼ်မႃးႁိုဝ်။ ႁႅမ်ၼႆႉၶဝ် ႁႅမ်ၼႆႉ ၵူၺ်းၵႃႈမၼ်း ၶဝ်ဢၢင်ႈႁႅမ်ဢႃႈ မၼ်းၸဝ်ႈလႅၼ်ႈပၢႆႈ ၶဝ်လမ်းပတ်ႉဢႃႈ ၶဝ်လမ်းပတ်ႉ မၼ်းဢဝ်ၶုၼ်ႉလူင်းၵႂႃႇၵေႃႈမီး ၶိုင်ၶုၼ်ႉလူင်းၵႂႃႇလႄႈ လႅၼ်ႈပတ်ႉလူင်းၵႂႃႇ သမ်ႉၵႂႃႇၺႃးတၢင်းတီႈၸိူင်ႉၼၢင်းၶဝ် ႁႆႇၵွင်ႈႁႆႇမွင်း ပေႃးႁူႉၼႆ သဵင်ၼၼ်ႉၼေႃႈ။ ၵမ်းၼႆႉ မႅဝ်းသမ်ႉၵႂႃႇႁၼ် ဢၼ်ပဵၼ်ၼၢင်းမွၵ်ႇသွႆးလၢႆး ၵမ်းၼႆႉ ဢေႃႈ ၵူၼ်းႁၢင်ႈလီၵေႃႈ ၸၢင်ႈမီးၶဝ်ဢိတ်းၵၼ်ၼႆႉ ယူႇမီးၽၢႆးလၢႆလၢႆၵူၺ်းၼႃႇ။ လုၵ်ႈၵူၼ်းၵေႃႉၼႆႉ မၼ်းၸႂ်ႈ မၼ်းမႃး မၼ်းၵိူတ်ႇတီႈၵူၼ်းလူင်ၼႆႉ မၼ်းမႃးၵိူတ်ႇတီႈၵူၼ်းၼႆႉ မၼ်းၵိူတ်ႇတီႈမွၵ်ႇ ဢွၵ်ႇမႃးတီႈမႂ် မၼ်းၵေႃႈမၢၵ်ႇပႃႉမၢၵ်ႇပီးၼိုင်ႈ ဢွၵ်ႇၵႂႃႇလႄႈၵေႃႈ ႁူႉလူင်ၼႆႉ။ ၵူၼ်းၵေႃႉၼႆႉ မၼ်းမႃးၵိူတ်ႇတီႈၸၢတ်ႈတီႈပဵၼ်ၵူၼ်း ၵေႃႉၼႆႉ မၼ်းၼၼ်ႉၸႂ်ႈ တူၺ်းၶႅမ်ႉၶႅမ်ႉၼႆႉ ၼွၼ်းတူၺ်း မုၵ်ႉတူၺ်း ၼင်ႈတူၺ်းဝႃႈ။ ၵမ်းၼႆႉ ၶုၼ်ႁေႃၶမ်းၽၢႆး ဢၢႆႈမၢင်းသၢၼ်းၼၼ်ႉ သမ်ႉဝႃႈ မႅဝ်းတူဝ်ၼၼ်ႉၼႃႇ ယႂ်ႇပၼ်တူၺ်း ၵမ်းၼၼ်ႉ ၼၢင်းယွမ် မႅဝ်းၵေႃႈ ၵမ်းမႃးလွမ်တူၺ်း ၼၢင်းဢဝ်ယွမ်ၵႂႃႇ လမ်းၼႄႇ ထုပ်ႉၼႄႇ။ ၵမ်းၼႆႉ ၶဝ်လမ်းပူၵ်ႉမႅဝ်း မႅဝ်းလႅၼ်ႈတိင်ႇဢွၵ်ႇၵႂႃႇပႅတ်ႈဢေႃႈ။ မႅဝ်းလႅၼ်ႈတိင်ႇဢွၵ်ႇၵႂႃႇ ၵမ်းၼႆႉ ၶုၼ်မႅဝ်းလႅၼ်ႈတိင်ႇဢွၵ်ႇၵႂႃႇ ပူၼ်ႉပၢင်ၶဝ်ၵႂႃႇ ၶိုၼ်းပၼ်ႇႁဵတ်းၵူၼ်းမႃး ၵမ်းၼႆႉ ၶိုၼ်းလွတ်ႈၵႃႇထႃႇ ၶိုၼ်းပဵၼ်ၵူၼ်းၸၢႆး ႁၢင်ႈလီဝႆႉၵေႃႈ ၼေႃႈ ႁၢင်ႈလီၼုမ်ႇတူဝ်ၼွၼ်းၶၢဝ် သူၼ်ႇၶိုၼ်းၼမ်ၶိုၼ်းမႃး မႃးပႂ်ႉတီႈၶဝ်ႁဵတ်းၽၵ်းၼႆဝႃႇ မႃးပႂ်ႉတီႈၶဝ်ႁဵတ်းၽၵ်း တီႈၶဝ်ႁုင်ၵႅင်ၼေႃႈ။ ၵမ်ႈၽွင်ႈ ၶဝ်သမ်ႉဝႃႈ ၵႂၢမ်းၽၢႆးတေႃႇၵၼ်ဝႃႈ မိူဝ်ႈၼႆႉတႄႉ ၽၵ်းၶဝ်ဝၢၼ်ဢႃႈ ၼႆဝႃႇ။ ပေႃးတေပူင်မႃးၼႆ ဢဝ်ၵူၼ်းၼႆႉ ထိမ်ႈၶဝ်ၵႂႃႇႁႂ်ႈၵေႃႈ ၵႅင်ၵီႈၵႅင်ၵွင် ၶူၼ်းၶၼ်းလေႃးၵၼ်ၼႆ ဝၢၼ် မၼ်း ၵူၼ်းၼႆႉ ၼႆဝႃႇ။ မႅၼ်ႈဢႃႈ ၽၵ်းၶဝ်ၼႆႉ မိူဝ်ႈၼႆႉတႄႉ မႅၼ်ႈထႅင်ႈဢႃႈမႂ်း။ ၵမ်းမိူဝ်းထၢမ်ၸဝ်ႈၶဝ် ၶမ်းမၢင်သၢဝ်းဢႃႈလႄႈ ၸဝ်ႈၼႆႉ ၶဝ်ဝႃႈၵႂႃႇထၢမ်မၼ်းၼေႃႈ။ ဢေႃႈ တီႈၶႃႈၸဝ်ႈ မီးၵူၼ်းၸၢႆးၵေႃႉႁၢင်ႈလီၵျႃႉၶႃႈ မႃးမီးတဵဝ်းၶႂ်ႈၽၵ်းၼၼ်ႉ တေႁိုဝ်ပၼ်မၼ်းၼႆၶႃႈၼေႃႈ။ တေႁိုဝ်ပၼ်မၼ်းၼႃႇ မႃးၵေႃႈ ဢဝ်ၶူဝ်းလေႃးၼိူဝ်ႉဝူဝ်းယဝ်ႉလေႃႈ၊ ဢဝ်ၶူဝ်းလေႃးၼိူဝ်ႉၵႂၢႆးယဝ်ႉလေႃႈ၊ ပေႃးၶူဝ်းလေႃးၼိူဝ်ႉမူတႄႉ မၼ်းၼႃႇပူၼ်ႉတီႈၼိုင်ႈ၊ ဢဝ်ၶူဝ်းလေႃးၼိူဝ်ႉဝူဝ်း ၼိူဝ်ႉၵႂၢႆးယဝ်ႉ။ ဢေႃႈ ဢဝ်ၶဝ်ႈမႃး ၸဝ်ႈၶမ်းမႃးဝႃႈ ႁိုဝ် ၼႆဝႃႇ၊ ၸဝ်ႈမၢင်သၢဝ်းဝႃႈ ႁိုဝ် ဢဝ်ၶူဝ်းလေႃးၼိူဝ်ႉဝူဝ်းၼိူဝ်ႉၵႂၢႆးဝႃႈ ၵူၼ်းၼႆႉ ဢဝ်ၶူဝ်းလေႃးၼိူဝ်ႉဝူဝ်းၼိူဝ်ႉၵႂၢႆးဝႃႈ ဢုပ်ႇၵၼ်ၵႂၢမ်းၽၢႆး ဢလွင်းသမ်ႉႁူႉဢႃႈ၊ ဢလွင်းသမ်ႉႁူႉ၊ ဢလွင်းၸုၵ်းတူၺ်းၶဝ် ပႆႇတၵ်ႉသဵင်ဢႃႈ။ ဢၢႆႈၼွင်ႉ ဢၢႆႈၼွင်ႉၼႆႉ မႃးဢွမ်ႇၽႆးလႄႈ ဢွမ်ႇ သူတေဢဝ်ၵဝ်ၶူဝ်းလေႃးၼိူဝ်ႉဝူဝ်းၼိူဝ်ႉၵႂၢႆးမႃးၼႆႁိုဝ် ၼႆဝႃႈ။ ဢႃႈလူး ဢၢႆႈၼွင်ႉၼႆႉ ဢမ်ႇၸႂ်ႈၵူၼ်းၼႃႇ ၼႆဝႃႈ။ ၸႂ်ႈ ဢမ်ႇၸႂ်ႈၵူၼ်း ၵူႈၸၢင်ႈၸႂ်ႈႁင်ၼႆၼေႃႈ။ ႁႅင်းႁူႉၵႂၢမ်းၽၢႆးလႃႈ ၶေႃႈႁိုဝ်ၽၢႆး ၽႂ်ႁူႉၵႂၢမ်းသူဢႃႈ။ ၽႂ်ႁူႉၵႂၢမ်းသူဢႃႈ ၼႆဝႃႈ။ ဢဝ်လႄႈ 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 တေဝႃႈ။ ၵမ်ႈၽွင်ႈ ပႃးၶွၼ်ႉဝႅၼ်ႇဢွၵ်ႇမႃးယဝ်ႉလူး။ ဢဝ်လႄႈ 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 တေဝႃႈ။ မၼ်းၸဝ်ႈၵေႃႈ လႅၼ်ႈမၢင်ႇလူင်းၵႂႃႇမႆႈ၊ လႅၼ်ႈပတ်ႉလူင်းၵႂႃႇ ၽၢႆးၵေႃႈ လမ်းလူင်း ပိုတ်ႉလူင်းၵႂႃႇ ႁႅမ်လႆႈ ႁႅမ်လႆႈ ပူၼ်ႉလႆႈ ၼႆဝႃႈ။ ၵမ်းၼႆႉ ၽႅဝ်ၵႂႃႇ တၢင်းၸဝ်ႈမၢင်ႇသႃး ၸဝ်ႈမၢင်ႇသႃးၵေႃႈ ဝႅၼ်ႇတူၵ်း ယင်း ၶဵင်ႇမၼ်းမႃးၵေႃႈၼေႃႈ။ ထုပ်ႉလႆႈ ႁႅမ်လႆႈ ထုပ်ႉလႆႈ ႁႅမ်လႆႈ ဢဝ်လႆႈ ထုပ်ႉလႆႈ ဢဝ်လႆႈလႄႈ ယႂ်ႇပၼ်တွၼ်း ယႂ်ႇပၼ်တွၼ်း ဢဝ်လႄႈ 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 ယႂ်ႇပၼ်တွၼ်း ယႂ်ႇပၼ်တွၼ်း ဢဝ်လီလီလႄႈ ဢဝ်လီလီလႄႈ ဢဝ်လီလီလႄႈ။ ၵမ်းၼႆႉ ဢလွင်းၼႆႉ သမ်ႉမႃးၸုၵ်းၵႃႇထႃႇၸဝ်ႈဝႃႈ၊ မႃးၸုၵ်းၵႃႇထႃႇၼႆႉ ၸိူင်ႉႁိုဝ် မၼ်းၸဝ်ႈၸုၵ်းၵႃႇထႃႇၼႆႉ ၶုၼ်ႁေႃၶမ်းၽၢႆးၼၼ်ႉ ပဵၼ်ႁၢင်ႈမၼ်းၸဝ်ႈဢႃႈ၊ တူဝ်မၼ်းၸဝ်ႈၼႆႉ သမ်ႉဝႃႈပဵၼ်ႁၢင်ႈႁေႃၶမ်းဢႃႈ ၵမ်းၼႆႉ။ ဢဝ်လႆႈ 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 တေၵေႃႈ ၵူၼ်းမၼ်းၸိူဝ်းၼၼ်ႉၼႆႉ တူၺ်းလီယဝ်ႉလူးၼေႃႈ၊ ၺွပ်းၸဝ်ႈႁေႃၶမ်းၶဝ် ၵမ်းၼႆႉ။ ၶဝ်တူၺ်းလႆႈ တိုၼ်းပဵၼ်ဢၢႆႈဢွၼ်ႇၼၼ်ႉလီလီဢႃႈ၊ တိုၼ်းပဵၼ်ဢၢႆႈဢွၼ်ႇၼၼ်ႉၼႃႇ။ ပိူၼ်ႈၵေႃႈဢဝ်မၢင်ႇသႃးၶဝ် ၵပ်းၶူဝ်းလေႃးၼိူဝ်ႉဝူဝ်းၶဝ် ႁဵတ်းမၼ်းဝႃႈ ဝႆႉၼႃႇဝႃႈ ဢဝ်မၢင်ႇသႃး ၵပ်းၶူဝ်းလေႃးၼိူဝ်ႉဝူဝ်းၶဝ်ယဝ်ႉ ၵႆႇၵေႃႉၵႆႇၵၵ်ႉၵႆႇ ဢွၼ်ၵၼ်ၵိၼ်ယဝ်ႉၼႃႇ။ ၵမ်းၼႆႉ ဢလွင်းၼႆႉ ပဵၼ်မၢင်ႇသႃးၽၢႆး ၵမ်းၼႆႉလႄႈ ပဵၼ်မၢင်ႇသႃးၽၢႆးဢႃႈ။ ၽၵ်းဝၢၼ်ၼႃႇ မိူဝ်ႈၼႆႉ ႁဵတ်းၼႆဝႃႈ ၼေႃႈ တီႈၶႃႈၸဝ်ႈ ဝၢၼ်ၶႃႈ မိူဝ်ႈၼႆႉ လုၵ်ႉၵႃႈလႂ်မႃး ၵူၼ်းၼေႃႈ ဢမ်ႇႁူႉၶႃႈၸဝ်ႈ ၼႆဝႃႈ။ လုၵ်ႉၵႃႈလႂ်မႃး ဢမ်ႇႁူႉၶႃႈ။ ၵိၼ်ဢဝ်ၼေႃႈ။ ဢေႃႈ ၵိၼ်ဢဝ်ၶႃႈယဝ်ႉ။ လီဢႃႈ ပေႃးၵိၼ်ဢဝ်ၵေႃႈ ႁွၼ်ႉၵၼ်မိူဝ်း။ ၸင်ႇဝႃႈ တေမႃးပျေႃႇပွႆးႁိုင်ၶႃႈလႃႈၸဝ်ႈ။ ဢမ်ႇဢဝ်ႁိုင်ၶႃႈၵေႃႈ မိူဝ်း မိူဝ်းၵႂႃႇ ႁဵတ်းၼႆ မၼ်းၸႂ်ၵွင်ႈယဝ်ႉလူးၼေႃႈ။ မႃးယဝ်ႉ ပွၵ်ႈဝၢႆႇသၢႆႇၶိုၼ်းမႃး ၶဝ်မႃးႁူႉၵႂႃႇ။ ၶဝ်တူၺ်းၵေႃႈ တိုၼ်းပဵၼ်မၢင်ႇသႃးၽၢႆးၼၼ်ႉၼေႃႈလူး။ ၶိုၼ်ႈမႃးၼိူဝ်ႁေႃၼိူဝ်ၼၼ်ႉၵေႃႈ မႃးတူၺ်းလိၵ်ႈတူၺ်းလၢႆး လီငၢမ်းငၢမ်းၼႆႉ ပဵၼ်တီႈယူႇတီႈသဝ်းၼႆၵေႃႈ မၼ်းၸဝ်ႈၵေႃႈ မႃးယူႇမႃးၵိၼ် လီလီငၢမ်းငၢမ်းယဝ်ႉ။ ၵမ်းၼႆႉ မႃးယူႇလႆႈ 7 ၶိုၼ်းဝႃႈ။ ပေႃးလႆႈ 7 ၶိုၼ်း ထိုင်မႃးတၢတ်ႇၶမ်ႈၼိုင်ႈ ၵမ်းၼႆႉ ၶမ်ႈၼႆႉ တေမိူဝ်းလႄႇ ၼၢင်းမွၵ်ႇသွႆးလၢႆးၼႆၼေႃႈ၊ တေမိူဝ်းလႄႇ ၼၢင်းမွၵ်ႇသွႆးလၢႆးၵွၼ်ႇၵႂႃႇ။ ၼၢင်းမွၵ်ႇသွႆးလၢႆးၼႆႉ မၼ်းလဵၵ်ႉၼႃႇဝႃႈ၊ မၼ်းဢဝ်ၶိုၼ်ႈမႃးလႄႇလႆႈတႄႉ ဢဝ်မႃးၼွၼ်းႁဵတ်းၵေႃႉၼၼ်ႉၼႃႇ။ ၵမ်းၼႆႉ ပေႃးႁႃၶဝ်ႈမႃး ၼၢင်းမွၵ်ႇသွႆးလၢႆးတိုၼ်ႇ၊ ပေႃးႁႃၶိုၼ်ႈမႃး ၼၢင်းမွၵ်ႇသွႆးလၢႆးတိုၼ်ႇ။ ဢလူဝ်း တႃႇၶိုၼ်းၼိုင်ႈၼႆႉ ၼၢင်းမွၵ်ႇသွႆးလၢႆးၼႆႉ ၵမ်းၵမ်းတိုၼ်ႇတႄႉတႄႉ၊ သေမူၵ်းၶွတ်ႇၶႅတ်ႇၼႆၵေႃႈ တိုၼ်းတိုၼ်ႇ၊ သေမူၵ်းၶွတ်ႇၶႅတ်ႇၼႆၵေႃႈ တိုၼ်းတိုၼ်ႇ၊ တိုၼ်းၸၢမ်ၸဵမ်ၸႃးၸိူဝ်း ၼၢင်းၼႆႉ ၼွၼ်းလႅတ်းတႄႉၼႆဝႃႈ။ ပေႃးမၼ်းပဵၼ်ၼႆတႄႉၵေႃႈ လႆႈၶႃတႃၼွၼ်းလီလီငၢမ်းငၢမ်းၵႃႈ တေႁွတ်ႈ မၼ်းတေၶႃတႃၼွၼ်းၼၢင်းၵေႃႈမႃး။ ပေႃးၵၢင်ၶမ်ႈမႃး ယုၵ်ႉၵထႃႇ ယဵၼ်းပဵၼ်ၸၵ်းၶဵဝ် မႃးယူႇ ၵႃႈသိုဝ်ႈႁူၼွၼ်းၼၼ်ႉ ၵႆႉၸၢမ်းမႄႈႁွင်ႉ ပွတ်း ပႅတ်ႈ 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 ၵေႃႈႁၢမ်ႁၼ် ႁွင်ႉတင်းၶိုၼ်း တင်းၶိုၼ်း ႁႃႈၶိုၼ်း ႁူၵ်းၶိုၼ်း ၶႂ်ႈလပ်းၼႃႇယဝ်ႉလူးၼေႃႈ။ ၵမ်းၼႆႉ ၽိူဝ်ႇယဵၼ်ယဝ်ႉ မၼ်းၵေႃႈ ၶႂ်ႈလပ်းၼႃႇယဝ်ႉ ပွင်ၼၢင်းၼွၼ်းလပ်းယဝ်ႉ ပေႃးၼႆၵေႃႈ မၼ်းၵေႃႈ မႃးၼွၼ်းႁႂ်ႈၵေႃႉၼၢင်းၼၼ်ႉ မႃးၼွၼ်းႁႂ်ႈၵေႃႉၼၢင်းၼၼ်ႉ ၶႄႇၶျွင်ႈၶႄႇၶျႃႇၼႆၵေႃႈ ၽိူဝ်ႇမၢင်တိုၼ်ႇမႃးဝႃႈၼႆ မၼ်းၸႂ်လၢႆးငဝ်ႈလူး မၼ်းၵေႃႈ ႁဵတ်းၵဵင်ႈၶူၼ်လုၵ်ႉၼင်ႈယူႇဝႃႈ ဢလူဝ်း ၼႆဝႃႈ ပီႈဢိူၺ်း ပီႈ ပေႃႈသူၸဝ်ႈ မႄႈသူၸဝ်ႈ ဝႃႈႁိုဝ်ႁင်းၵၼ်ဝႆႉ ပေႃးပေႃႈဢမ်ႇတၢႆသဵင်ႈ မႄႈဢမ်ႇတၢႆသဵင်ႈ ဢမ်ႇလႆႈတိူဝ်ႉၼိူဝ်ႉတိူဝ်ႉၼင်ၵၼ် မၼ်းၼႆႁိုဝ်။ မိူဝ်ႈလဵဝ်ၼႆႉ ၼၢင်းၵေႃႈ သၢမ်သီႇႁႃႈႁူၵ်းၶိုၼ်း ဢမ်ႇလႆႈလပ်းလီလီ မီးမႅင်း ႁဵတ်းၸၢႆႉႁဵတ်းၶီလႄႈ မႃးႁွင်ႉပႅပ်ႉပႅပ်ႉ။ ၶႃႈၼၢင်းၵေႃႈ ဢမ်ႇလႆႈလပ်းႁေပွၵ်ႈႁေၶႃႈ တႃႇၶိုၼ်းၼႆႉ မႅင်းႁၢင်ႈၵေႃႈ ဢမ်ႇႁွင်ႉလႄႈ ၶႃႈၼွင်ႉၵေႃႈ လႆႈလပ်းလီၽေႃးၽေႃး ဢၵျွင်းပေႃးပီႈ ပီႈပေႃးမႃးၵွတ်ႇၶေႃးယၢဝ်းၶေႃးၼွင်ႉယဝ်ႉလႄႈ ဢၼ်ၼႆႉ ဢမ်ႇလီႁဵတ်းႁင်းၵၼ် ပီႈဢိူၺ်း ယႃႉၵၼ်သေလႄႈ ဝၢင်းသတၢင်းႁၢႆႉ ဢၼ်ၼႆႉ ဢမ်ႇလီႁဵတ်းႁင်းၵၼ် ၶႃႈၼွင်ႉတႄႉ ဢမ်ႇၵိၼ်ၼမ်ႉဢိတ်းၶႃႈ ပီႈဢိူၺ်း ၶႃႈၼွင်ႉဢမ်ႇၵိၼ်ၼမ်ႉဢိတ်းၶႃႈ ယႃႇမေႃ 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 ၵယွၵ်ႇၵႃႈ ၵယွၵ်ႇၵႃႈ ပီႈ ၵယွၵ်ႇၵႃႈ ပီႈ ပီႈၵေႃႈ မၼ်းဝႃႈ ႁဝ်းၵၢင်လႄႈၵေႃႈ ပေႃးဢူႈႁဝ်းတၢႆ မႄႈႁဝ်းတၢႆ ႁဝ်းတေလႆႈၵၼ်ၼေႃႈ ႁဵတ်းၼႆ။ မိူဝ်ႈဝၼ်းၼၼ်ႉၵေႃႈ ၶိုၼ်းလူင်းႁေႃၵႂႃႇယဝ်ႉ ဢဝ်ၶိုၼ်းမိူဝ်းႁႃပီႈမၼ်းၼႆယဝ်ႉ။ ၼၢင်းၵေႃႈ ၸႂ်လမ်ယူႇ ႁွင်ႈၸႂ်ႁွင်ႈၶေႃးဝႃႈ မၢင်သၢၵ်ႈၽၢႆတူဝ်ၼႆႉ ၵဝ်မဝ်ႇၸႂ်မေးမၼ်း ၵဝ်မဝ်ႇၸႂ်ၸူႉမၼ်းလႃႈလႃႈ၊ ၵဝ်ၵိူတ်ႇၵေႃႈ ၵဝ်ဢမ်ႇၵိူတ်ႇတီႈၵူၼ်း ဢမ်ႇၵိူတ်ႇတီႈၽၢႆ၊ ၵဝ်ၵိူတ်ႇလႆႈမွၵ်ႇသွႆးလၢႆး လူင်လူင်လၢင်လၢင် ႁဵတ်းႁိုဝ် မႃးတိူဝ်ႉမႃးတွႆႇၵဝ် ဢမ်ႇၵိၼ်ၼႃႈဝႄႈ ထိုင်ထႅင်ႈတႃႇၶမ်ႈ သမ်ႉမိူဝ်းထႅင်ႈဢႃႈ။ ၽိူဝ်ႇတိုၼ်ႇမႃးၵေႃႈ သမ်ႉဝႃႈ ပေႃးၽုၼ်လုၵ်ႈၼင်ႇယင်းမၼ်းဢဝ်ဢႃႈ။ ဢလူဝ်း သွင်ၶိုၼ်းယဝ်ႉ သွင်ၶိုၼ်းၼႃႇ တိုၼ်ႇၸႂ်လၢႆဢႃႈ ၼၼ်ႉၼေႃႈ။ မိူဝ်ႈလဵဝ်ၼႃႇ တီႈမၢင်သၢၵ်ႈၽၢႆ ႁဝ်းတေမိူဝ်းလွတ်ႈ ပေႃႈၽႃႉၶႃႈမႄႈတူဝ်ယဝ်ႉ။ ၶႃႈၼၢင်းတေၸုၼ်ႉတူဝ်တၢႆဢႃႈ တေၸုၼ်ႉတူဝ်တၢႆ ပဵၼ်ႁိုဝ်မၼ်းပဵၼ်ၶႃႈလႃႈ။ ဢူႈမႄႈပႆႇတၢႆ သူမႃးဢဝ်ၼွင်ႉ တေဝႅၼ်တူၵ်းလဝ်ႈ ယၢႆပိူၼ်ႈ ယၢႆပိူၼ်ႈၼႃႇယဝ်ႉ။ ၶႃႈၼၢင်းတေမိူဝ်း ဢလူဝ်း မိူဝ်းႁႅင်းဢႃႈၼၢင်း မိူဝ်းႁႅင်းဢႃႈပီႈ မိူဝ်းလၢတ်ႈၵူႈႁဝ်းႁႅင်းဢႃႈ လၢတ်ႈဢေႃႈ။ မိူဝ်ႈလဵဝ်ၼႆႉ ပျေႃႇၶႃႈလူးပီႈ၊ ပီႈပဵၼ်ၽၢႆးလူင် ၼွင်ႉပဵၼ်ၵူၼ်း မႃးၸၢမ်ႇၸႃးလူၺ်ႈၵၼ်ၼႆႉ ၶႃႈၼွင်ႉပျေႃႇၶႃႈလူး။ ပေႃးပဵၼ်ၵူၼ်းလူး ပျေႃႇယူႇႁႃႉ။ ပေႃးပဵၼ်ၵူၼ်း ယင်းပဵၼ်ထမ်ႇမတႃႇဢေႃႈ။ ၶႃႈၼၢင်းၼႆႉ ပဵၼ်မွၵ်ႇသွႆးလၢႆးလူင် ၵိူတ်ႇမႃးပဵၼ်ၵူၼ်းၼႆႉ မိူဝ်ႈလဵဝ်ၼႆႉ ပီႈသမ်ႉပဵၼ်ၽၢႆးလူင် ၽၢႆးလိပ်းၽၢႆးလႅင်လူင်ၼႆႉ ၽၢႆးၶုၼ်ၶႅင်သိုၼ်းႁိုတ်းၼႆႉ လွင်ႈတႄႉ ႁဵတ်းႁႂ်ႈမႃးၼွၼ်းလူၺ်ႈၼၢင်းပဵၼ်သွင်ၶိုၼ်း ၼၢင်းဢမ်ႇပျေႃႇၶႃႈ ၼၢင်းဢမ်ႇပျေႃႇၶႃႈ။ ပေႃးပီႈဢမ်ႇပဵၼ်ၵူၼ်းလူး တေႃႇၼၢင်းတေပျေႃႇႁိုဝ်။ သိပ်းလွတ်ႈလႆႈ သၢမ်လွတ်ႈလႆႈ သင်ပဵၼ်ၵူၼ်းတႄႉ ၶႅၼ်း။ ပေႃးဝႃႈၼၼ်ၼႆၵေႃႈ 10 ၵေႃႈတေဢမ်ႇလွတ်ႈ 20 ၵေႃႈတေဢမ်ႇလွတ်ႈ 100 ၵေႃႈတေဢမ်ႇလွတ်ႈ 1000 ၵေႃႈတေဢမ်ႇလွတ်ႈ။ သင်ပဵၼ်ၸိူၵ်ႈၽွတ်ႈၵေႃႈ မၼ်းပဵၼ်ၸိူၵ်ႈသႅင် ၸိူၵ်ႈငိုၼ်း ၸိူၵ်ႈၶမ်းယဝ်ႉ ၼၢင်းဢိူၺ်းပီႈ။ ႁဝ်းၼႆႉတႄႉ ဢမ်ႇၸႂ်ႈဢၢႆႈၽၢႆးလုၵ်ႈၸဝ်ႈႁေႃၶမ်းၼႃႇ ၼၢင်းဢိူၺ်း။ ႁဝ်းၼႆႉပဵၼ်ၵူၼ်းၸႅတ်ႈၵူၼ်းၸၢင်ႇဝႆႉ ၼၢင်းဢိူၺ်းပီႈ။ ၸႂ်ႈဢမ်ႇၸႂ်ႈၽၢႆးတႄႉ ၼႃႈတႃမႂ်းၵေႃႈဢမ်ႇပိူင်ႈဢီႈ ဝႃႈဢမ်ႇၸႂ်ႈၽၢႆးလုၵ်ႈၶုၼ်ႁေႃၶမ်းၼၼ်ႉ ပဵၼ်ၵူၼ်းဢီႈသင်ဢႃႈ။ သင်ပဵၼ်ၵူၼ်းဢီႈသင် ၵူၼ်းမေႃပျွင်းပျွင်းလႄးလႄးၼႆႉၼႃႇ ၵူၼ်းဢၼ်ၵမ်းၵမ်းၶမ်ႈမႃးၼွၼ်းၼႆႉ ၵေႃႉၼၢင်းၼွင်ႉသႅင်ႁေ ယူႇသူၵူၼ်းလူ ဢူၺ်းပွၵ်ႈမူၼ်းဝႃႈ ၵေႃႉဢူၺ်းပွၵ်ႈ ဢူဝ်ႈ လေႃႇ ၼၢင်းဢိူၺ်းပီႈ ႁဝ်းၼႆႉပဵၼ်ၸဝ်ႈမၢင်သႃး ယူႇမိူင်းပႃႇရႃႇၼသီႇ ပီႈ ယူႇမိူင်းပႃႇရႃႇၼသီႇ ၸိုဝ်ႈႁဝ်းၼႆႉ သုဝၼ်ႇၼပျႃႇမၶတိယမၢင် ဝႃႈၼႆ ၼၢင်းဢိူၺ်းပီႈ။ သုတေပဵၼ်ၽၢႆးလီလီလႄႈ မႃးပျွင်းၸိုဝ်ႈပျွင်းၸိုဝ်ႈပျွင်းသဵင်ႁဝ်းၼႆႉ ဢလူဝ်း ၼၢင်းဢိူၺ်း ၸိုဝ်ႈၵေႃႈမေႃပျွင်း တူဝ်ၵေႃႈမေႃပျွင်း ၼၢင်းလူဝ်ႇႁူႉႁၢင်ႈ ၼၢင်းလူဝ်ႇမေႃႁၢင်ႈ ၼၢင်းလူဝ်ႇႁၼ်ႁၢင်ႈဢႃႈ။ ဢၼ်မႃးႁဵတ်းၸၵ်းႁွင်ႉ သၢမ်သီႇႁႃႈႁူၵ်းၶိုၼ်း သူၵေႃႈဢမ်ႇလပ်းလႆႈၵေႃႈ ပဵၼ်ပီၼႄႇသႄႈ။ ႁဵတ်းၼူၵ်ႉႁဵတ်းၼူၵေႃႈပဵၼ်ၼႃႇ ပဵၼ်။ ၵႃႈလၢႆၼူၵ်ႉလၢႆၼူၼႆႉ ႁဝ်းတူၺ်းၵေႃႈၼၼ်ႉ ၶူၼ်လုၵ်ႉၵႃႈပဵၼ်ၼူၵ်ႉ ၶူၼ်လုၵ်ႉၵႃႈပဵၼ်ၼူ ၶူၼ်လုၵ်ႉၵႃႈပဵၼ်ဝူဝ်း ၶူၼ်လုၵ်ႉၵႃႈပဵၼ်ၸၢင်ႉ ဢႃးလူဝ်း မေႃတႄႉႁဵတ်း မေႃၵူႈမဵဝ်း။ ပေႃးထၢၼ်ႈတၼ်းႁဵတ်းႁၢင်ႈၵူၼ်းၼႆႉ ႁဝ်းလူး ၶိုၼ်းႁဵတ်းမၢင်ႇသႃႇသူတူၺ်းလူး ပေႃးမႃးပျွင်းတူဝ်ပဵၼ်မၢင်ႇသႃႇ ပေႃးၼႆဝႃႈ ဢႃးလူဝ်း ၸဝ်ႈမႄႈၼႆႉလူးၼေႃႈ ၵတ်ႉၵႃႈၵမ်ႇလႃႇႁၢႆႉလႃႈ ႁဵတ်းၼႆၼေႃႈ။ ၵတ်ႉၵႃႈၵမ်ႇလႃႇႁၢႆႉလႃႈ ႁဵတ်းၼႆၼေႃႈ။ ဢႃးလူဝ်း ဝႆႉၼေႃႈ ၸဝ်ႈပီႈဢိူၺ်း ဢၼ်ပဵၼ်ၸဝ်ႈမၢင်ႇသႃႇ ႁိုဝ်လႃႇၼၼ်ႉ ၸဝ်ႈမၢင်ႇသႃႇၼၼ်ႉ ၵွင်ႈၶႄႇၶမ်ႇဢွၼ်ၵၼ်ၵိၼ် မိူဝ်ႈဝၼ်း လိုပ်ႈၵႂႃႇလိုပ်ႈၶိုၼ်းယဝ်ႉႁိုဝ်။ ဢေႃႈ ၸဝ်ႈမၢင်ႇသႃႇဝႃႈ ဢဝ်ၶူဝ်းလွၼ်ႉၼိူဝ်ႉဝူဝ်းဝႃႈ ပဵၼ်ၸဝ်ႈမၢင်ႇသႃႇ ပဵၼ်ၶုၼ်ၶဝ်ၼႆႉ ၸႂ်ႈၼေႃႈ။ ပီႈမႃးပျွင်းပဵၼ်ႁၢင်ႈမၢင်ႇသႃႇၶဝ်ၼႃႇ၊ မၢင်ႇသႃႇၶဝ်ၼၼ်ႉ ပီႈပဝ်ႇပၼ်ၵႃႇထႃႇသႂ်ႇၼႃးႁႂ်ႈၵေႃႈ ၶဝ်တူၺ်းဢမ်ႇတွင်းၼႃႇ၊ ပဵၼ်ႁၢင်ႈပီႈပဵၼ်ၵူၼ်းၼႆလႄႈ ၶဝ်လၵ်ႉဢဝ်သႂ်ႇမေႃႈၽၵ်းၶဝ်ၵေႃႈ ၵူၼ်းပဵၼ်ၵိၼ်ၼႆၼၼ်ႉၼႃႇ။ မိူဝ်ႈလဵဝ်ၼႆႉ ၸႂ်ႈၼေႃႈ ပီႈၼေႃႈ၊ ပီႈၵေႃႈမီးဝၢၼ်ႈမီးမိူင်း ၼွင်ႉၵေႃႈမီးႁၢင်ႈမီးႁေႃ၊ ဝႆႉၵႃႈလူႇယူႇလူၺ်ႈၵၼ် မေႃမေႃမႃးၼႆတႄႉ မၼ်းၸၢင်ႈသုၵ်ႉတႄႉတႄႉ ၸၢင်ႈၼႅပ်ႇတႄႉတွင် ယူႇလႆႈၶၢင်ႈသွင်ၵၼ်ၼႆႉ ပေႃးမၼ်းယၢမ်ႈၵၼ်မႃး မိူဝ်းၼႃႈမၼ်းယၢပ်ႇၼႃႇ မၼ်းယၢပ်ႇၼႃႇ။ သင်ႇၶႃႇရမၼ်းၵၢင်ႈ ပေႃးလႆႈၶႅပ်ႇၶၢင်ႈၵၼ်ယဝ်ႉ သမ်ႉတေဢမ်ႇလီမၢင်ႇတိူဝ်ႉ ပေႃးလႆႈၵဵဝ်ႇၵၼ်ယဝ်ႉ ဢမ်ႇလူင်ဢမ်ႇလိုမ်း။ ၸၢႆးဢိူၺ်း ပီႈဢိူၺ်း ဝႆႉၵႃႈမိူဝ်ႈလဵဝ်ၼႆႉ ၵွႆးပေႃးပီႈႁဝ်းၶဝ် ႁၵ်ႉၼွင်ႉၼႆ ၸွင်ႇတေဢဝ်ၼွင်ႉမိူဝ်းလႆႈႁိုဝ်။ ဢဝ်မိူဝ်းၵႃႈလႂ် ဢဝ်မိူဝ်းမိူင်းပႃႇရႃႇၼသီႇသူ ဢၼ်ဝႃႈ ပေႃးတေယူႇမိူင်းၼႆႉ မၼ်းႁိုဝ်ပဵၼ်ၶႃႈ၊ ၸိူဝ်ႉၶိူဝ်းႁဝ်းမီးလူင်မိူင်းၼႆႉပီႈ၊ ဢၼ်လွင်ႈတႄႉ ႁဝ်းၶႃႈၼႆႉ ပဵၼ်ၼၢင်းမွၵ်ႇသွႆးလၢႆၵွႆးလူင် ပေႃးဢမ်ႇပၢႆႈတႄႉ ဝၼ်းၸဝ်ႈၸဝ်ႈပိူၼ်ႈႁႅမ်ႁဝ်းၶႃႈ ပီႈဢိူၺ်း တေႃႇတေဢဝ်ၼၢင်းမိူဝ်းလႆႈ လႆႈ တိုၼ်းလႆႈၵေႃႈၼေႃႈ။ ယႃႇႁႂ်ႈၸႂ်သင်ၼႃႇၼၢင်းဢိူၺ်း။ ပေႃးမိူဝ်းႁႃလႅင်းမႃး ႁဝ်းပီႈဢွၼ် ႁဝ်းပီႈလီၼွင်ႉဢွၼ်ၵၼ်သွင်ႇယဝ်ႉၵႃႈ ၼႆလႄႈ ၵူႈၵၼ်ၼွၼ်း ပျေႃႇၼွၼ်းမူၼ်ႈၵၼ် ၼႃႈမိူင်းတႄႇလႅင်း ၵႆႇႁႃၶၼ်မႃး သၢမ်ၸုတ်ႈ တေလႆႈမႃး မိူဝ်ႈၼႆႉၵေႃႈမႃး ၶႂၢတ်ႇဢဝ်ၵၢင်သႅင် တိုဝ်းပၼ်ၽၢႆႇၶႂႃ သူပဵၼ်ၵူၼ်းၸၢႆးပႂ်ႉႁဝ်းလႃႈၼႃႈ၊ ႁဝ်းၵႂႃႇၸွမ်းၵၼ် ပႆၸွမ်းၵၼ် ပေႃးၼၼ်ၼႆ မၼ်းမီးလုၵ်ႈမီးမေးၼႆ ပိူၼ်ႈၵေႃႈလႆႈမွင်းမွင်းတွင်းတႃႉသင်၊ သူၵေႃႈပဵၼ်ၵူၼ်းၸၢႆးဢၼ်ၼႆႉလႄႈ ဢဝ်ၵၢင်သႅင်သုပ်းပၼ်မေးၼႆၵေႃႈ ၵေႃႈလႆႈပဵၼ်ၵူၼ်းၸၢႆးၼင်ႇၵၼ် သၢတ်ႇၶိုၼ်ႈၽႃႉၵွင်းၵၢင်ႇၵႃႈႁၢဝ်မႃးလူး ၼေႃႈ။ ဢလွင်းတႄႉ ၶီႇၶွၼ်ႉၼႃႇ မႃးလၢတ်ႈထဝၢႆသႅင်မၼ်းမႃး ၼၢင်းတႄႉ ၸႂ်ယႂ်ႇၵႂႃႇလၵ်ႉၸွၵ်ႇၵၢင်သႅင်လႄႈ ပႃးမၼ်းယဵၼ် ၶိုၼ်ႈၼိူဝ်မွၵ်ႇၼိူဝ်လူမ်းမႃး ဢဝ်ၼႆႉ ၸေႃႇသုတ်းယဝ်ႉ။ ၽိူဝ်ႇမိူဝ်ႈလႅင်းမႃး ၵမ်းၼႆႉ ဢူႈမႄႈၶဝ် ၶိုၼ်ႈၼႃႇတူၺ်းယဝ်ႉၼႃႇ။ လွၼ်ႉၼႆႉဝႃႈ ယၢၵ်ႈၸႂ် လၵ်ႉၵၼ်ၵႂႃႇလူးၼႆႉ။ ၶိုဝ်းတေပေႃးဢူႈမႄႈတၢႆ ဢမ်ႇဢဝ်ၵၼ် ပိူၼ်ႈဝႃႈ ၶဝ်တိုၼ်းယိူၼ်းလႆႈ ဝႆႉၵႂႃႇဝႆႉမႃး ပေႃးၶိုၼ်ႈၼၢဝ်ယႂ်ႇ ၵိၼ်ယၢမ်းဝႆႉဝႃႈထႅင်ႈၵွၼ်ႇ။ ပေႃးဝႃႈၼၢၼ်းတၢႆၼႃႇလႄႈ လွတ်ႈပေႃးပၢႆႈဢွင်ႇ မၼ်းၸႂ်လုၵ်ႉလဵၼ်ႈၼေႃႈ။ ၸၢႆးႁိုဝ်ၼေႃႈ ၸၢႆးႁိုဝ်ၼေႃႈ ဢဝ်ၵၼ်ၵႂႃႇလူး ၼၢင်းၶၢႆၸၢႆးလႄႈ ႁဵတ်းၼႆဢေႃႈ။ ဝႆႉတၢင်းၼၢင်းတၢင်းၶုၼ် ဢွၼ်ၵၼ်ဝိၼ်သိၼိူဝ်လွၼ်း မိူဝ်ႈထိုင်ၵၢင်ႁၢဝ်တၢင်းသၢဝ်လႄႈ တၢင်းၸွမ်ၸၢႆးယွတ်ႈၶမ်းႁၢႆသမ်ႇမႃႇ တင်းၼၢင်းမွၵ်ႇသွႆလၢႆ ဢွၼ်ၵၼ်ဢွၵ်ႇပၢႆႈမိူင်းဢသၢဝ်းဝၼ်း လွႃႇလိူင်ၶမ်းယဝ်ႉ ဝိၼ်သေၵွင်းၵၢင် ၽႃႇမွၵ်ႇၵုမ်လၢႆ ထႃႈၵၢင်ႁၢဝ် တင်းၶုၼ်တင်းၼၢင်း ဢွၼ်ၵၼ်လပ်းသိၼိူဝ်လွင်း ၵေႃႈၽႃႇၼၢႆးၼၢဝ်ယွင်ႈယွင်ႈ လူမ်းထွင်ႈပေႃးၵၼ်ငႅၼ်းငႅၼ်းလႄႈ လူမ်းပႅၼ်ႈမႂ်ႇႁူ ပေႃးၵၼ်ငွၼ်းငွၼ်း သဵင်မွၼ်းၶၼ် ပေႃးၶႂ်ႈၸပ်းၼၢဝ်ၸႂ် ပေႃးသၼ်ႇလွႆလွႆဝႃႈ ပေႃးပိူဝ်ႈတၢင်းၵႃႈၵေႃႈဢမ်ႇငၢႆႈယဝ်ႉ တၢင်းၵႃႈၵေႃႈဢမ်ႇငၢႆႈ လူမ်းမႃးပတ်ႉ လူမ်းမႃးဝတ်ႉ ၼင်ႇငၢႆႈလၢႆ လူင်းၼႆႉၼေႃႈ ၼႆႉၼေႃႈ လူင်းၼႆႉ လူင်းၼႆႉ ၼႆႉၵွၼ်ႇၵၼ်လူင်းတႄႉ လူင်းမႃးသမ်ႉမႃးၺႃး ၽင်ႇၼမ်ႉမီးမႃးႁိၼ်လူင် လူင်းယၢဝ်းလီဝႆႉ ႁိုဝ်ၵေႃႈႁိုဝ် ၵတ်းၵေႃႈၵတ်းဢဝ် ၼႆႉၼေႃႈ ဢွၼ်ၵၼ်ၼွၼ်းၼိူဝ်မၢၵ်ႇႁိၼ်ၼႆႉ မိူဝ်ႈၽုၵ်ႈႁဝ်းဢွၼ်ၵၼ်မိူဝ်းႁိုဝ်ၵေႃႈ မၼ်းပဵၼ်လႅၼ်မိူင်းပႃႇရႃႇၼသီႇၼႆႉ ဝႃႈၼႆလႄႈ ဢွၼ်ၵၼ်ၼွၼ်းၵႃႈၸိူဝ်းၼၼ်ႉ ဢွၼ်ၵၼ်ၼွၼ်းၼိူဝ်မၢၵ်ႇႁိၼ်ၼၼ်ႉ ၼၢင်းၵေႃႈ ပႆႇတၼ်းထွတ်ႇၵႂၢင်းသႅင် ယိင်းပဵၼ်ၵူၼ်းၸၢႆး ၼွၼ်းႁဵတ်းၵေႃႉၵၼ်ၵၼ်ၼၼ်ႉၼေႃႈ။ ၼေႃႈ။ ဢလိူၵ်ႈဢလႄႇ သႃႇမီႇ ၽၢႆႇမႄႈမႃႇ ၽၢႆႇမႄႈႁၢင်ႉဝႃႈ ႁႃၶူဝ်မႄႈပႅတ်ႈၵၼ်လႆႈယူႇ 3 လိူၼ်ပၢႆဢႃႈ ပဵၼ်မႄႈႁၢင်ႉ။ ၵမ်းၼႆႉ ပဵၼ်ၽၢႆႇမႄႈႁၢင်ႉ ႁႃသွၵ်ႈဝႃႈ ႁႃတဝ်ၵိၼ် ပူၵိၼ်ပႃ ၵိၼ်ႁွႆ ၵိၼ်ၵုင်ႈ ၵိၼ်ၶဵတ်ႇ ဢၼ်တဵတ်ႇၼႂ်းႁူး ဢၼ်တဵတ်ႇၼႂ်းထမ်ႈ မၢၵ်ႇႁိၼ် မၢၵ်ႇငိူဝ် မၢၵ်ႇပႃ ၼႂ်းငၢပ်ႇ ၼႂ်းၽင်ႇၼမ်ႉၽင်ႇၼွင်ဢႃႈ မၼ်းၵေႃႈ သွၵ်ႈၵူၵ်ႉ သွၵ်ႈၵၵ်ႉ သွၵ်ႈၵူၵ်ႉ သွၵ်ႈၵၵ်ႉ ၶိုၼ်ႈမႃး မႃးၺႃးသႂ်ႇၶႃသွင်ၵေႃႉ ၼွၼ်းလူၺ်ႈၵၼ်ယဝ်ႉလူးၼေႃႈ။ ဢေႃႈ ၺႃးယဝ်ႉ ၺႃးယဝ်ႉ တၢင်းဢီႇႁႃႉ မီးၽူဝ်ၼႆႉ တၢင်းႁႃႉပႅတ်ႈၽူဝ်လႆႈ 3 လိူၼ်ပၢႆ လုမ်းလုမ်းၼေႃႈ။ ၵျႃႉယဝ်ႉ ၵမ်းၼႆႉ သမ်ႉမႃးၺႃးၵူၼ်းၸၢႆးသွင်ၵေႃႉ ၼွၼ်းႁူမ်ႈပွင်ၵၼ်သေၵျႃႉ တႃႇၵေႃႉၼိုင်ႈၵေႃႈ တေလၵ်ႉဢဝ်မိူဝ်း ႁႂ်ႈမိူဝ်းပဵၼ်ၵေႃႉႁူမ်ႈတူၼ် သဵတ်ႈၸႃႇပွင်ၼၢႆးလုၵ်ႈၵွၼ်ႇယဝ်ႉ။ ႁႃႉ ၵျႃႉတႄႉမႂ်း ၵျႃႉတႄႉမႂ်း ၸဝ်ႈတေဢဝ်မိူဝ်း ဢဝ်မိူဝ်းႁဵတ်းၽူဝ်ၵဝ် ပေႃးဝႃႈမၼ်းၶၢမ်ႇႁဵတ်းၽူဝ်ၵဝ် ၵွႆႈၵိၼ် ၼႆဝႃႈ။ ဝႅၼ်ႈလႅၼ်ႈၵေႃႈ ဝႅၼ်ႈဝႃႈၵဝ်ၵမ်းၼႆႉ သမ်ႉၵႂႃႇၺႃးၵူၼ်းၸၢႆးတူႉဢႃႈ မၼ်းၸႂ်ႈတႄႉ ၵႂႃႇၺႃးၼၢင်းမွၵ်ႇသႂ်လၢႆၵေႃႈလွင်ႈ ၸိင်ႇလူင်းၵႂႃႇ ၵမ်းၼႆႉ မၼ်းၼမ်လိုတ်ႈလိုတ်ႈမႆႈမႆႈဝႆႉၵႃႈ ၵၢင်သႅင်ၼၼ်ႉ မၼ်းၼမ်လႆႈတိုဝ်းဝႆႉလူးၼေႃႈ။ လႄႈၵမ်းၼႆႉ ၽၢႆးၵေႃႈ မၼ်းၸမ်ပျွင်းႁိုဝ်ၵေႃႈ မၼ်းယၢပ်ႇဝႆႉၵေႃႈ ၸမ်ပျွင်းႁဵတ်းသၢဝ်ဢွၼ်ႇၵေႃႈ မၼ်းယၢပ်ႇ။ ၵမ်းၼႆႉ ဢၼ်ပဵၼ်ၼၢင်းမွၵ်ႇသႂ်ၵေႃႈ တိုၼ်ႇမႃးဢႃႈ ပဵၼ်ၵူၼ်းၸၢႆးတူႉၼၼ်ႉ ၽႂ်ၼႆႉဢႃႈ ၽႂ်ၵဝ်ၵႂႃႇၵႃႈလႂ်ၼႆႉဢႃႈ။ ၵဝ်ပဵၼ်ၽၢႆးဢိူဝ်ႈ။ ဢေႃႈ ပဵၼ်ၽၢႆးဢႃႈ။ ၸဝ်ႈၵဝ်ႇပဵၼ်ၵူၼ်းၸၢႆးၼႆႉ မဵဝ်းႁၢင်ႈဢႃႈ။ ပဵၼ်ၵူၼ်းၸၢႆးလႄႇဝၢၼ်ႈလႄႇမိူင်းဢိူဝ်ႈ။ ႁႃးမိၵ်ႈသူၺ်ႇႁဝ်း ႁဵတ်းၵေႃႉၵၼ်ၼႆႉ ဢွၼ်ၵၼ်ၼွၼ်းၼႂ်းမႃႇႁိၼ်ၼၼ်ႉဢိူဝ်ႈ။ မိၵ်ႈသူၺ်ႇၸဝ်ႈတႄႉ ၵဝ်ဢမ်ႇဢဝ်မႃး ၵဝ်ဢဝ်ၸဝ်ႈမႃးၵေႃႉလဵဝ်ၵူၺ်းယဝ်ႉ။ ၵဝ်တေဢဝ်ၸဝ်ႈမႃးႁဵတ်းၸဝ်ႈႁဵတ်းၽူဝ်ၵဝ်ဢိူဝ်ႈ။ တီႈယူႇမႂ်းမီးၵႃႈလႂ် ၼႆႉ ထမ်ႈၼႆႉၵူၺ်းၵဝ်။ ဢေႃႈ ၽၢႆးတႄႉ တေမႃးဢဝ်ၵူၼ်းၼႆႉ ဢၢပ်ႈဢဝ်ႁႃႉ။ ဢၢပ်ႈႁူၼႃႈ သုတိၶႃႈလႆႈယဝ်ႉယိူင်း။ ဢူဝ်ႈ ၶႃႈလႆႈၵေႃႈ ဢၢပ်ႈၵူၺ်းဢိူဝ်ႈ။ ၵူၺ်းၵႃႈ ပိၺ်ႇၺႃႇမႂ်း မီးသင်လႃႇ။ ပေႃးမႂ်းမီးပိၺ်ႇၺႃႇတႄႉ ၵဝ်ၵေႃႈဢမ်ႇဢဝ်မႂ်းၼႃႈ။ ၵဝ်ပဵၼ်ၵူၼ်းၼႆႉ ပေႃးဢမ်ႇၸႂ်ႈမဵဝ်းမီးပိၺ်ႇၺႃႇၼႆႉ ၵဝ်ဢမ်ႇဢဝ်။ ဢၼ်ပိၺ်ႇၺႃႇတႄႉ ၵဝ်ဢမ်ႇမီး ၵဝ်မီးဢုၵ်ႉၸႃႇၶွင်လီ။ ဢုၵ်ႉၸႃႇၶွင်လီ မႂ်းပဵၼ်မဵဝ်းသင်။ ၵဝ်မီးပၢၼ်းၵုမ်းလိၼ် ၵေႃႈလႆႈမႃးတိုဝ်း ဢမ်ႇပႆလိၼ် ၵႂႃႇလႂ်ၵေႃႈလႆႈ။ ၵႂႃႇၼႂ်းလႅတ်ႇမႆႈၵေႃႈဢမ်ႇမႆႈ ၵႂႃႇၼႂ်းၽူၼ်ၵေႃႈဢမ်ႇယမ်း ပဵၼ်ၵႂၢမ်းပဵၼ်ပၢၼ်းၵုမ်းလီ။ လီယဝ်ႉ ဢဝ်မႃးၼႄၵဝ်တူၺ်းလူး။ ၼႆႉ ၸူမ်းယဝ်ႉ။ ပဵၼ်သင် ၵူၺ်းၵႃႈ တင်းၵူၼ်းလႄႈတင်းၽၢႆး ၽူႈၸၢႆးလႄႈမႄႈယိင်း ၸိူင်ႉသူၼႆႉ ပေႃးဢမ်ႇၸႂ်ႈ ပေႃးဢမ်ႇလႆႈၸဵတ်းၶိုၼ်းၼႆ ဢမ်ႇလႆႈၼွၼ်း ၵွတ်ႇၶေႃးၵေႃႈဝႃႈၵၼ် ၵူၺ်းၵႃႈ ၼွၼ်းတႄႉၼွၼ်းလႆႈ ၼွၼ်းလႆႈႁဵတ်းသင် ၼွၼ်းဢဝ်လင်တေႃႉၵၼ်ၵူၺ်း။ ပေႃးပႆႇလႆႈႁူၵ်းၶိုၼ်းၸဵတ်းၶိုၼ်းၼႆ တေဢမ်ႇလႆႈၼွၼ်းၵွတ်ႇၶေႃးၵေႃႈဝႃႈ။ ပေႃးမႂ်းယိူၼ်ႉလႆႈၵေႃႈယိူၼ်ႉလႆႈ ပေႃးမႂ်းဢမ်ႇယိူၼ်ႉလႆႈၵေႃႈ ႁၢမ်ႈဢဝ်ၵၼ်ဢဝ်။ ယိူၼ်ႉလႆႈ ယိူၼ်ႉလႆႈ ၵဝ်ပဵၼ်မေးႁၢင်ႈဝႆႉ 3 လိူၼ်ပၢႆ ဢဝ်ဝႆႉဢႃႈ။ လႆႈၸဵတ်းၶိုၼ်းဝႆႉ သုတ်းတီႈမီးၸဝ်ႈမီးၽူဝ်ယဝ်ႉ မႃးဢမ်ႇယိူၼ်ႉလႆႈဢႃႈ။ လဵဝ် လဵဝ် ၼႆလႄႈ ၵမ်းၼႆႉ မၼ်းၼွၼ်း ႁဵတ်းၵေႃႈ ၶိုၼ်းလႂ်ၵေႃႈ ဢမ်ႇပၼ်မၼ်းလပ်း ပေႃးႁႃလပ်း ႁႃလပ်းဢီး ပေႃးႁႃလပ်း ႁႃလပ်းဢီး ပေႃးႁႃလပ်း ႁႃလပ်းဢီး ဢူဝ်း ၶိုၼ်းဢမ်ႇလႆႈလပ်းလႄႈ ပွၵ်ႈ ပေႃးႁႃလပ်း ႁႃလပ်းဢီး ဝႃႈၼႆလႃႈ ပီႈဝႃႈဝႃႈၼေႃႈ သူပီႈဢီးႁဝ်းလႃႇ ႁဝ်းႁၵ်ႉသူ ၼႆဝႃႈ ပေႃးသူလပ်းပႅတ်ႈႁဝ်း ႁဝ်းၵူဝ်ၽီဢွၵ်ႇၸွၵ်း ၼႆဝႃႈၼေႃႈ။ မီးလူင်ပီႈ မီးၵေႃႈဢမ်ႇယုမ်ႇသူၼႃႇ ၼၢင်းဢိူၺ်းပီႈ ယႃႇပေလပ်းပႅတ်ႈႁဝ်းၼႃႈ ယႃႇပေလပ်းပႅတ်ႈႁဝ်းၼႃႈ ၼႆ ပေႃးၽၢႆႇႁႃလပ်းဢီးလီလီ ပေႃးၶိုၼ်းၼႆႉ လႆႈလပ်းဢီႈပွၵ်ႈ ထိုင်မႃးၶိုၼ်းၸဵတ်း ၶႂ်ႈလပ်းၼႃႇ မၼ်းၵေႃႈဢမ်ႇဢီးဢႃႈ ၵမ်းၼႆႉ ပေႃးမၼ်းဢီးဢႃႈ ၼႆၵေႃႈ လပ်းသဵင်ၽူဝ်ၼႃႇ ပေႃးႁုၼ်ႇႁူၺ်ႇႁုၼ်ႇလွႆ ဢူဝ်ႈ လႄႈၵေႃႈ ၵမ်းၼႆႉၵေႃႈ လၵ်ႉဢဝ်မၢၵ်ႇႁိၼ်မႃး ၵမ်းၼႆႉ ၼမ်ႉၼၵ်းမွၵ်ႈမီး ၸွႆႈႁႃၶၼ်ၼႆလူး ဢဝ်မႃးၵမ်သွင်ႇ မၼ်းၵေႃႈႁူဝ်ၽၢႆႇ တူတ်ႇ မၼ်းၼႆႉၵေႃႈ လၢတ်ႈၼမ်မႃးၼႃႇၼေႃႈ ဝႆႉ တၢႆယဝ်ႉယဝ်ႉ တၢႆယဝ်ႉဢႃႈ ပေႃးတၢႆၵေႃႈ ဢဝ်ပၢၼ်းၵုမ်းသွင်ႇသွႆ ဢဝ်ပၢၼ်းၵုမ်းသွင်ႇသွႆ ၼေႃႈ ပေႃးပၢၼ်းၵုမ်းသွင်ႇယဝ်ႉၼႆၵေႃႈ ၵၢင်သႅင်ၵေႃႈမီး ပၢၼ်းၵုမ်းၵေႃႈမီးၼေႃႈ တိုဝ်းပၢၼ်းၵုမ်းဝိၼ် ဢႃႇၵႃႇသၶွင်ၵၢင်ႇ ၵၢင်ႁၢဝ်ၵႂႃႇတီႈၵမ်းၼႆႉ ၶိုၼ်းမႃးလူင်းတူၺ်းတီႈၽင်ႇၼမ်ႉၵေႃႈ ဢမ်ႇႁၼ်ယဝ်ႉ ၵမ်းၼႆႉ ဢေႃႈ ၽူဝ်ၵဝ်ၼႆႉ ၵၢင်လႂ်ၼေႃႈ ၼေႃႈ ဝႃႈၼႆၼေႃႈ မၼ်းၵေႃႈဝိၼ်လူင်းမိူဝ်း ၵမ်းၼႆႉ ဝၢတ်ႈၵႂႃႇၵႂႃႇၵႂႃႇ သိုဝ်ႈၼႃႈၵၢင်ဝၢၼ်ႈၼႆၼေႃႈ ၵမ်းၼႆႉ ဝၢတ်ႈဢဝ်မိူဝ်း မိူဝ်းတူၵ်းဢဝ်ဝဵင်းမိူင်းပႃႇရႃႇၼသီႇတႄႉ ၵမ်းၼႆႉ မိူဝ်းတူၵ်းဢဝ်ၺႃးသူၼ်မွၵ်ႇၵၢင်ဝၼ်းၵေႃႈ ၶမ်ႈဢႃႈ လႄႈမၼ်းၵေႃႈဝႃႈ ၶိုၼ်းၼႆႉ ၵဝ်တေၼွၼ်းၼႂ်းသူၼ်ႁွမ်ပၢၼ်းလမ်း တီႈမိူင်းၶမ်းထၼ်ႇၼႃႇ ပဵၼ်မိူင်းလႂ်ၵေႃႈ ဢမ်ႇႁူႉဢမ်ႇၸႅင်ႈ မိူဝ်ႈၽုၵ်ႈ ၸင်ႇၵွႆႈၵႂႃႇထၢမ်တူၺ်းလူးၵွၼ်ႇ။ ၶိုၼ်းၼႆႉ ၼွၼ်းတီႈသူၼ်မွၵ်ႇဢူးယိၼ်ႇ တႅင်ႇၸဵၼ်ႇတွၼ်ႈၼႃႇ တႅင်ႇၸဵၼ်ႇတႄႉ ၼင်ႇလၢတ်ႈလၢႆ ထႃႇသူၼ်ႁွမ်ယဝ်ႉ။ မိူဝ်ႈၽုၵ်ႈၵေႃႈ ၸင်ႇၵွႆႈမိူဝ်းထၢမ်မႃးတူၺ်း ပဵၼ်မိူင်းလႂ် ပဵၼ်တိူင်းလႂ်လႃးလႃး ၸၢမ်ႇယိင်းလွမ် ထၢမ်ပီႈထၢမ်ၼွင်ႉလူးၵွၼ်ႇ။ ၼွၼ်းၵႃႈၼႆႉၵွၼ်ႇ ၶိုၼ်းၼႆႉဢေႈ။ မိူဝ်ႈၽုၵ်ႈ ၸင်ႇၵွႆႈၵႂႃႇႁႃထၢမ်ပီႈထၢမ်ၼွင်ႉ။ မၼ်းၸဝ်ႈၵေႃႈ ၼွၼ်းၼႂ်းထိူၼ်ႇၼႆႉ ၼၢင်းမေႃၶျေႃးလၢႆးၼၼ်ႉ ၼွၼ်းၵႃႈသိုဝ်ႈၼႂ်းသူၼ်မွၵ်ႇၼႆႉ။ မိူဝ်ႈလႅင်းမႃး ၵမ်းၼႆႉ ဢလိူၵ်ႈလႄႈၵႃႈ ဢလိူၵ်ႈဢလႄႈလႄႈၵႃႈ ၵမ်းၼႆႉ ၼၢင်းမဵတ်ႉသဝတီႇၼႆႉ သမ်ႉမႃးယႃႉၼႃႈၶႂၢင်ႉ ၸဝ်ႈၶုၼ်ႁေႃၶမ်း တေၵႂႃႇလဵၼ်ႈသူၼ်မွၵ်ႇၵွၼ်ႇၼေႃႈ။ ဢေႃႈ ၸဝ်ႈပီႈဢိူၺ်း ၶႃႈၼၢင်းၼွင်ႉ တေၵႂႃႇလဵၼ်ႈသူၼ်မွၵ်ႇၶႃႈဢေႃႈ မိူဝ်ႈၼႆႉ။ ၵႂႃႇလႆႈတီႈ ၵႂႃႇလႆႈတီႈ လူဝ်ႇၵူဝ်သင်ၼႃႇ ၼၢင်းပုင်ႇၼႃးၶဝ်တႄႉ ၶူတ်ႉၶွင်ငေႃးငႅတ်ႈယဝ်ႉယဝ်ႉ လူဝ်ႇၵူဝ်သင်ဢိတ်းယဝ်ႉ ဝႃႈၼႆလႄႈ မၼ်းၼၢင်းၵေႃႈ ၸူဝ်ႈၸိူင်ႉဢဝ်ၼၢင်းလူင်းၵႂႃႇ မႃးၵႂႃႇလဵၼ်ႈသူၼ်မွၵ်ႇၼေႃႈ။ ၵႂႃႇ ဢူဝ်ႈ ၵႂႃႇဢုပ်ႇၵၼ်ၼႂ်းသူၼ်မွၵ်ႇ ဢလူဝ်း ၶႅမ်ႉၶႅမ်ႉၼေႃႈ မွၵ်ႇႁဝ်းၼႆႉဢႃႈ ႁဝ်းလႆႈ ႁဝ်း 7 ဝၼ်း ႁဝ်းဢမ်ႇမႃးၼေႃႈ မၢင်ၸႃႉၵေႃႈ တိုၵ်ႉၵီႈလႄႈ မၢင်တီႈၵေႃႈ တိုၵ်ႉၵူႇၼေႃႈ ၵမ်ႈၽွင်ႈၵေႃႈ ပေႃးႁူႇ မၢင်ၸႃႉၵေႃႈ ပေႃးႁဵဝ်ႇ မၢင်ၸိူဝ်းၵေႃႈ ပေႃးႁႅင်ႈ ၵမ်ႈၽွင်ႈတိုၵ်ႉဢွၵ်ႇထႅင်ႈ ၵမ်ႈၽွင်ႈၵေႃႈ တိုၵ်ႉၵီႈ မၢင်တီႈၵေႃႈ တိုၵ်ႉဝၢတ်ႈၼေႃႈ ၸၢင်ႈလၢတ်ႈႁွမ်ၵေႃႈ ႁွမ် ၸေးမီး ၸေးမီး ၸွတ်ႇတႄႉၼေႃႈ ၼႆ ဢုပ်ႇၵၼ်ၸိူင်ႉၼႆ။ ၵမ်းၼႆႉ မၼ်းၼၢင်းၵေႃႈ ႁူႉယဝ်ႉၼေႃႈ ဢေႃႈ ပိူၼ်ႈမႃးလႄႇသူၼ်မွၵ်ႇ ႁဵတ်းၵေႃႈ လႆႈၵႂႃႇထၢမ်တူၺ်းၵႂႃႇၼႆ ပိူၼ်ႈၵေႃႈထၢမ် ဢေႃႈ ပီႈၼၢင်းၶဝ်ၶႃႈ ပီႈၼၢင်းၶဝ်ၶႃႈ မၼ်းပဵၼ်သူၼ်မွၵ်ႇ ဝၢၼ်ႈလႂ်မိူင်းလႂ်ၶႃႈၼႆၼေႃႈ။ ဢေႃႈ ၼွင်ႉၸၢႆး ၼွင်ႉၸၢႆး မၼ်းပဵၼ်သူၼ်မွၵ်ႇ မိူင်းပႃႇရႃႇၼသီႇ ဢိူဝ်ႈ ၼႆႉ ဢေႃႈ ၸိုဝ်ႈပဵၼ်သုၼ်မွၵ်ႇၸဝ်ႈႁေႃၶမ်းၵမ်းလဵဝ် ဢိူဝ်ႈ။ ဢေႃႈ ဢၼ်မႃးလႄႇၼႆႉ ၶႃႈလူဝ်ႇပဵၼ်သထေးၶႃႈ။ ဢမ်ႇၸႂ်ႈဝႆႉ ႁဝ်းၼႆႉပဵၼ်ၼၢင်းမိူင်း ဢိူဝ်ႈ ပဵၼ်ၼၢင်းမိၽျႃးမႁႃႇတေႇဝီႇ တူၼ်ႈၸုမ်ႈၵမ်းလဵဝ် ဢိူဝ်ႈ။ ဢေႃႈ ၸႂ်ႈဢေႃႈ။ သူလုၵ်ႉလႂ်မႃး ဢၢႆႈၼွင်ႉ။ ဢေႃႈ ၶႃႈလုၵ်ႉတၢင်ႇတီႈသီႇပႅၼ်မိူင်းမႃးၶႃႈဢေႃႈ။ လုၵ်ႉတၢင်ႇတီႈသီႇပႅၼ် ပႅၼ်ပေႇမိူင်းပုၼ်ႉမႃးၶႃႈဢေႃႈ။ ၵမ်းၼႆႉ ၼၢင်းၼႆႉ ဢဝ်တႃၵႄႉတူၺ်းဢဝ် ၵၢင်သႅင်မၼ်းၼႃႇ။ ဢဝ်တႃၵႄႉတူၺ်း ၵၢင်သႅင်ၼေႃႈ။ ပေႃးတႃၵႄႉတူၺ်း ၵၢင်သႅင် ပဵၼ်ၵၢင်သႅင်မၼ်းၼၢင်းလႄႈၼေႃႈ။ ဢၼ်ပၼ်လုၵ်ႈၸၢႆးၼႆႉလူး။ ဢေႃႈ ၼႆဝႃႈ ၵူၼ်းၵေႃႉၼႆႉၼႆႉ မၼ်းၸႂ်ႈၵူၼ်းၸၢႆးၸႅတ်ႈလူးၼႆႉ။ မၼ်းၸႂ်ႈၵူၼ်းၸၢႆးၸႅတ်ႈတႄႉတႄႉလူးၼႆႉ။ မႃးတိုဝ်းၵႂၢင်ႈသႅင်ၼႆႉ တိုဝ်းၽၢႆႇၶႂႃၼႆႉ ယိၼ်းပဵၼ်မႄႈယိင်း ဢဝ်ယိၼ်းပဵၼ်ၵူၼ်းၸၢႆးၼႆႉ ၵဝ်ထၢင်ႇမၼ်းပဵၼ်မႄႈယိင်းၵေႃႈ ႁွင်ႉမႃးတူၺ်းၼႆႉ။ ဢေႃႈ ဢၢႆႈၼွင်ႉ ဢၢႆႈၼွင်ႉ။ ဢေႃႈ ၶႃႈ။ ၵွႆးၵႃႈ သူမႃးၸမ်ၸမ်ႁဝ်းလူး။ ဢေႃႈ ႁိုဝ်ၶႃႈ။ ၼႆႉ ၵႂၢင်ႈသႅင်သူၼၼ်ႉ သူသိုဝ်ႉၵႃႈႁိုဝ်။ ၶဝ်ႁဵတ်းပၼ်သူ သူဢဝ်ၵႃႈလႂ်မႃး လၵ်ႉသမ်ႉမႃးယူႇဝၢၼ်ႈလႂ်မိူင်းလႂ် ပဵၼ်ၽႂ်ႁဵတ်းပၼ်သူ ၵၢင်ႈသႅင်ၶႅမ်ႉၵျႃႉ ၼေႃႈၼေႃႈ ၸဝ်ႈပီႈၼၢင်းမိူင်းဢိူၺ်း။ ဢၼ်ၼႆႉ မၼ်းဢမ်ႇၸႂ်ႈဝႃႈ ႁဵတ်းဢဝ်ဝၢၼ်ႈႁဝ်းမိူင်းႁဝ်း ဢမ်ႇၸႂ်ႈၶႃႈ။ မၼ်းပဵၼ်ၶွင်ၸူႉၶွင်ၸူဝ်း ၶွင်ၵူၼ်းၸၢႆး ၽၢၵ်ႇၵၼ်ဝႆႉလႄႈ ၶႃႈႁဝ်းၶဝ် လႆႈသုပ်းလႆႈတိုဝ်းၶႃႈဢေႃႈ။ ၸႃႇတိမိလႃႉၶႃႈၼႆႉ ပဵၼ်ၼၢင်းမွၵ်ႇသွႆးလၢႆး လုၵ်ႉမိူင်းဢသႃႇဝလႃႇမႃးၶႃႈ။ ၶႃႈၶိုဝ်းၸဝ်ႈပီႈ သုဝၼ်ႇၼ ပျႃႇမၶတိယမင်း ဢွၼ်ၵၼ်မႃးၼွၼ်းၵႃႈသိုဝ်ႈၽင်ႇၼမ်ႉလႄႈ ၵမ်းၼႆႉ ၽိူဝ်ႇလိုၵ်ႉမႃးလႄႈ ၽၢႆးမႄႈႁၢင်ႉ သမ်ႉမႃးဢဝ်ၶႃႈၵႂႃႇလႄႈ ၶႃႈၵေႃႈဢမ်ႇၸႂ်ႈႁိုဝ်လႃႈလႃႈ ၶႃႈၵေႃႈဢမ်ႇၸၢင်ႈၸဵၼ်းၸႃးသင်လႄႈ ၵႂႃႇမၢၵ်ႇႁိၼ်မၢင်ၵူဝ်ႉမႄႈၽၢႆးတူဝ်ၼၼ်ႉတၢႆဢေႈ။ သမ်ႉလႆႈပၢၼ်းၵုမ်းမႃး ပၢၼ်းၵုမ်းဢမ်ႇလႆႈပႆလိၼ်ၶႃႈဢေႃႈ။ ဢေႃႈ ၸူမ်းယဝ်ႉ ၸူမ်းယဝ်ႉ ပဵၼ်လုၵ်ႈၸၢႆးႁဝ်းဢိူဝ်ႈ ပဵၼ်လုၵ်ႈၸၢႆးႁဝ်းဢိူဝ်ႈ။ ဢၼ်ၼၼ်ႉပဵၼ်လုၵ်ႈၸၢႆးႁဝ်းၵမ်းလဵဝ် မၼ်ႈမၼ်ႈၵၢၼ်ၵၢၼ်ယဝ်ႉ ယႃႇပေမႆႈၸႂ်သင်လႃႈ။ မႃးလႄႈ မႃးလႄႈ မိူဝ်းႁႃတီႈႁၢင်ႈတီႈႁေႃႁဝ်း မိူဝ်းၶိုၼ်ႈပႂ်ႉၶိုၼ်ႈပႃးႁဝ်း ပဵၼ်လုၵ်ႈၸၢႆးႁဝ်းၵမ်းလဵဝ်ဢိူဝ်ႈၼၼ်ႉ။ ၸူမ်းယဝ်ႉ ၸူမ်းယဝ်ႉ ၼၼ်ႉပဵၼ်ၶွင်ႁဝ်း ဢိူဝ်ႈ ဝႃႈၼႆလႄႈ ၸူမ်းၸူမ်းသိူဝ်းသိူဝ်းတႄႉၼေႃႈ။ ပေႃးၸူမ်းၸူမ်းသိူဝ်းသိူဝ်းၼႆ ပဵၼ်လုၵ်ႈၸၢႆးၶဝ်ယဝ်ႉ ဝႃႈၼႆၼေႃႈ။ ၵွႆးၵေႃႈ ဢွၼ်ၵၼ်ပွၵ်ႈဝၢႆႇသၢႆ ၶိုၼ်းမႃးယူႇႁၢင်ႈယူႇႁေႃ ပႂ်ႉယူႇတႄႉ ၵမ်းၼႆႉ မႃးပႂ်ႉမႃးယူႇမႃးၵိၼ် မႃးပျေႃႇမႃးသိူဝ်း ၵႃႈသိုဝ်ႈၼႃႇ သိုင်ႇတိူင်းမိူင်းၶမ်းယဝ်ႉၼေႃႈ။ ဢၼ်ပဵၼ်ၼၢင်းမွၵ်ႇသွႆးလၢႆး ငၢႆႈၼင်ႇၵဝ်ႇ မႃးယူႇပႂ်ႉၸဝ်ႈပႂ်ႉၽူဝ်မႃးၼႆလႄႈ ၵတ်းၸႂ်ၶေႃးသၢမ်သၢပ်ႇ ဝၼ်းလမ်ႇဝၼ်းလႂ်ၵေႃႈ ပႂ်ႉမုင်ႈမွင်းတွင်းတႃႉ ငၢင်ႉႁူၽႃႁူလႅင်း ငၢင်ႉႁူပတႅင်သေ ပႂ်ႉတူၺ်းၶုၼ်လီမၢင်းသႃႇ တေမႃးၽႅဝ်ဝၼ်းလႂ်ၸမ်ႉၼေႃႈ တေမႃးၽႅဝ်ဝၼ်းလႂ်ၸမ်ႉၼေႃႈ ၼႃႈၶဝ်ႈၶဵဝ်ၸိုၼ်ႈပၢင် ၵမ်းၼႆႉ လႆႈမႃးၶူပ်းၶူပ်းၵၼ်ယဝ်ႉ ပိူဝ်ႈႁူပ်ႉပေႃႈႁူပ်ႉမႄႈ ၵႃႈၼႂ်းဝၢင်းလိုမ်းၶၢင် ၶုၼ်ၸဝ်ႈမၢင်းသႃႇ ၶုၼ်ၸဝ်ႈပႄႉၼၢၼ်းမႃးယဝ်ႉ။ ဢူဝ်ႈ ပႄႉၼၢၼ်းမႃးၼေႃႈၼႆ ၵွႆးၼၼ်ႉၵေႃႈ ပႆသမ်ႇပႃႇသၵေႃႉၼေႃႈ တိုၼ်ႇမႃးယဝ်ႉၼေႃႈ။ ပွင်ၸဝ်ႈတိုၼ်ႇမႃးၼႆ ဢူဝ်ႈ ၼၢင်းၵဝ်ၼႆႉၵႂႃႇလႂ်ၼေႃႈ ၼၢင်းၵဝ်ၼႆႉၵႂႃႇလႂ်ၼေႃႈ။ ၼၼ်ႉလႄႈ ႁၼ်တီႈၽၢႆႇလႅင်ၵႂႃႇ မိူဝ်ႈၶိုၼ်းၵႆၼႆႉ တေဝႃႈပၢႆႈမိူဝ်းႁႃမိူင်းၽၢႆးၵေႃႈ မၼ်းၸၢင်ႈႁတ်းမိူဝ်း မၼ်းမႃးၸၢင်ႈပၢႆႈမိူဝ်း ယိုဝ်းၵေႃႈ မၼ်းၵႂႃႇတၢင်းၼႃႈၵေႃႈ မၼ်းဝႃႈၵွႆးၵႂႃႇ။ ပေႃးပဵၼ်ၼႆတႄႉ မႆႈၸႂ်ယွၼ်ႉၼၢင်းယိင်းၼႆႉၼမ်ၼႃႇ မႆႈၸႂ်ယွၼ်ႉၼၢင်းယိင်းၼႆႉၼမ်ၼႃႇ။ ၵႃႈလႆႈမႃးၵေႃႈ ယင်းမႃးၽၢတ်ႇၵၼ်ထႅင်ႈႁႂ်ႈၵွၼ်ႇ။ ဢၼ်ဢဝ်ၵၼ်ငၢႆႈလႄႈ ဢမ်ႇၶႂ်ႈပၢႆႈၵၼ်လႃးလႃးၼႆႉ မီးၽၢႆးလူင်ၵူၺ်း။ ပေႃးပဵၼ်သၢဝ်ဢွၼ်ႇသၢဝ်ဢီႈၼႆႉ ပေႃးၸင်ႇႁဝ်းဝႃႈ ပီႈဢိူဝ်ႈ ပီႈဢိူဝ်ႈဝႃႈ ပေႃးလပ်းၵၼ် ပေႃးလပ်းၵႂႃႇ ဢဝ်ပၢင်လႄႈ ၵေႃႈဢမ်ႇတၼ်းႁူႉ ၸႂ်လူႉ ၸႂ်ဢမ်ႇသႂ် မိူဝ်းယဝ်ႉ ပွၵ်ႈဝၢႆႇသၢႆၶိုၼ်းမိူဝ်းယဝ်ႉ ၼႆၼေႃႈ။ မၼ်းၸဝ်ႈၵေႃႈမႃး ၵမ်းၼႆႉ ပွၵ်ႈဝၢႆႇသၢႆၶိုၼ်းမႃးၼႆဝႃႈ။ ၵွႆးၵႃႈ ၵမ်းၼႆႉ သွၵ်ႈမႃး သမ်ႉၺႃး ႁွႆးတိၼ်ၽၢႆးတူဝ်လႄႈတူဝ် ဢေႃႈ ၽၢႆးမႃးဢဝ်ၵႂႃႇၼႆ ၽၢႆးမႃးဢဝ်ၵႂႃႇၼႆ ၼႆဝႃႈၼေႃႈ။ တၢႆဢဝ်ၵႃႈ ၽၢႆးဢဝ်ၵႂႃႇၵိၼ်ဢဝ်ႁိုဝ် မၼ်းမေႃၵတိသဵတ်ႈၸႃႇ မၼ်းမေႃတိုင်ႇမေႃၵၢဝ်ႇဢဝ်ႁိုဝ် ၵၢင်သႅင်ပၼ်လၢႆလၢႆၵေႃႈ ၵႃႈၼၼ်ႉၵူၺ်းၼေႃႈ ဝႃႈၼႆလႄႈ မၼ်းၸဝ်ႈၵေႃႈ ပွၵ်ႈဝၢႆႇသၢႆၶိုၼ်းမႃး ႁႃဝၢၼ်ႈႁႃမိူင်း ဝၢၼ်ႈပေႃႈမိူင်းမႄႈမၼ်းၼႃႇဢေႈ။ ဝိၼ်မႃးယဝ်ႉ ဝိၼ်မႃးၵၢင်ႁၢဝ် သၢဝ်သၢဝ် လူမ်းမေႃႇတေႃႇ တတ်းမႃးႁွတ်ႈၼႃႈၽႅဝ် မိူင်းပႃႇရႃႇၼသီႇ ဢွၼ်ၵၼ်သူႇတဝ်ႈမႃး ၶဝ်ႈပိုၼ်ႉၸေႈၵၢမ်ႇထႃႇၼီႇၵွၼ်ႇၶိုၼ်း။ မၼ်းၸဝ်ႈၵေႃႈ ၶဝ်ႈမႃး မႃးၶျႃႉၸရွပ်ႈႁူဝ်ဝဵင်းယဝ်ႉ မႃးၶျႃႉၸရွပ်ႈႁူဝ်ဝဵင်း မိူဝ်ႈၼႆႉၵေႃႈ ၵူၼ်းပၢတ်ႇယိူဝ်ႈမၢတ်ႈ ၸဝ်ႈၶုၼ်မုၼ်ယႂ်ႇ ၶုၼ်ႁေႃၶမ်း သမ်ႉႁၼ်ယဝ်ႉၼႃႇ မႄႈၼေႃႈ။ လႅၼ်ႈမိူဝ်းလႂ်ဢွင်ႈၼေႃႈ တီႈၶႃႈၸဝ်ႈ မိူဝ်ႈသိုၼ်းမိူဝ်ႈဝႃး မႃးၵေႃႉၼိုင်ႈ ၵမ်းၼႆႉ မႃးထႅင်ႈၵေႃႉၶႃႈ။ ဢၼ်မႃးဝႃႈမိူဝ်ႈသိုၼ်းၼၼ်ႉ ပဵၼ်သဵတ်ႈၸႃႇပႃႇရမီႇ၊ ဢၼ်မႃးထႅင်ႈမိူဝ်ႈၼႆႉတႄႉ ပဵၼ်ၸဝ်ႈဢုပ်ႉမိူင်းပႃႇရႃႇၼသီႇႁဝ်းၶႃႈမႃး မႃးမဵဝ်းတီႈၸရွပ်ႈသႃလႃးႁူဝ်ဝဵင်းၶႃႈၼႆႉ။ မႃးယဝ်ႉႁႃႉ လုၵ်ႈၸၢႆးၵဝ်ၼႆႉ ၼေႃႈၼေႃႈ မႃးယဝ်ႉတီႈၶႃႈၼေႃႈ။ ပေႃးမႃးဢွၼ်ၵၼ်ၵႂႃႇႁပ်ႉ ဢွၼ်ၵၼ်ၵႂႃႇပၢင်းလႄႈ ၵဝ်လႆႈဢွၼ်ၵၼ်ၵႂႃႇႁပ်ႉ ဢွၼ်ၵၼ်ၵႂႃႇပၢင်းတႄႉၼေႃႈ။ ဢွၼ်ၵၼ်ၵႂႃႇႁပ်ႉ ဢွၼ်ၵၼ်ၵႂႃႇပၢင်းယဝ်ႉ ပေႃးၼႆၵေႃႈ ႁိူဝ်း ၵႅဝ်ႈဝႆႉ ၵမ်းၼႆႉ ပဵၼ်ပွႆးလူင် 7 ဝၼ်း 7 ၶိုၼ်း ၵိုၼ်းၼႃႇ မဵင်းၵေႃႈၵႂႃႇ မႂ်း ၽိူဝ်ႇၵႂႃႇ ပေႃးၼႆၵေႃႈ ႁဵတ်းၶီႇၸႃႉႁၢင်ႈမႃး ၵႂႃႇ ပေႃးၽူဝ်ၵေႃႈႁၼ် ဢေႃႈ ဢၢႆႈၵျွင်းဢႃႈ ၼၢင်းယိင်းယင်းလၵ်းယင်းလႅမ် မၼ်းဝႃႈ လွင်ႈလီလမ်လႅမ် ပွမ်ပႅမ်မႃး မိူင်းႁဝ်းဢွၼ်တၢင်း ငၢႆႈငၢႆႈတႄႉမႂ်း ငၢႆႈငၢႆႈတႄႉမႂ်းၼႆလႄႈ ၸူမ်းၸူမ်းသိူဝ်းသိူဝ်း ၵမ်းၼႆႉ ၺႃးၵၼ် မဵင်းၵႂႃႇၵွတ်ႇပၼ် မၢၵ်ႇၵဝ်ႈမၼ်းၸဝ်ႈ ပေႃးႁႆႈၼေႃႈ။ ပီႈဢိူၺ် ပီႈဢိူၺ် ၼၢင်းၺႃးတေၵႂႃႇႁဵတ်းၽူဝ်ၽၢႆးဢႃႈ ၼႆဝႃႈ။ ႁိုဝ် ပဵၼ်ၽၢႆးမႄႈႁၢင်ႉ ၼႆဝႃႈ။ မႃးႁဝ်းၵႂႃႇ မၼ်းႁူႉလူး ႁဝ်းပဵၼ်ၵူၼ်းၸၢႆးတူႉၼႆၼေႃႈ။ ၽိူဝ်ႇလႆႈၸဵတ်းၶိုၼ်းမႃးလႄႈ ႁဝ်းဢမ်ႇပၼ်မၼ်းလပ်းႁေ ပွၵ်ႈဢႃႈ ၽိူဝ်ႇပၼ်လပ်းလႄႈ မၼ်းလပ်းၼူၵ်ႇလႃႈလႄႈ ႁဝ်းဢဝ်မၢၵ်ႇႁိၼ်ယႂ်ႇတႄႉၵေႃႈ ၵွၵ်းႁူဝ်ၼႆလႄႈ ႁဝ်းဢဝ်ပၢၼ်းၵူႈမၼ်းမႃးယဝ်ႉ ၼႆ။ ဢူဝ်း သူတႃႉမီးပိင်ႇၺႃႇလီလႃႈ ၸူမ်းယဝ်ႉ ၼၢင်းဢိူၺ်း ၸူမ်းယဝ်ႉၼႆလႄႈ ၵမ်းၼႆႉ ၸူမ်းသိူဝ်းၼႃႇယဝ်ႉၼေႃႈ။ မႃးဢုပ်ႉဝၢၼ်ႈပိုင်ႈမိူင်း ဢုပ်ႉတိူင်းပိုင်ႈၼႄ ၼႂ်းသိုင်ႇတိူင်းမိူင်းၶမ်း ပႃႇရႃႇၼသီႇ ပေႇၵီႇယဝ်ႉ ၵမ်းၼႆႉ ပိူၼ်ႈၼႆႉပႆႇယဝ်ႉၼေႃႈ။ ၵွပ်ႈပိူဝ်ႈဝႃႈ ထုၵ်ႇလႆႈတႅၼ်းၵၼ်ၼႆလႄႈ ၵႂႃႇမိူဝ်းၽိတ်ႈပၢင်းဢဝ် ဢၼ်ပဵၼ် ၽူႈၸၢင်ႈသၵ်ႉ ၼၢႆးၸၢင်ႈသၵ်ႉ မိူင်းပပ်ႉပဝပီႇၼၼ်ႉ ဢဝ်မႃးယူႇပျေႃႇၵိၼ်သႃႇသေ ႁႂ်ႈလႆႈပဵၼ်လီၶမ်း ႁႂ်ႈလႆႈပဵၼ်လီ မွတ်ႇၸရႃးမွတ်ႇၽႆးၵၼ်ႁေ ၵမ်းၼႆႉလႄႈ ပိူၼ်ႈၵေႃႈႁဵတ်းပွႆးႁဵတ်းလၢမ်း မိူဝ်းၽိတ်ႈမိူဝ်းပၢင်းဢဝ် ၶႃသွင်ထဝ်ႈ ၽူဝ်မေး ၽူႈၸၢင်ႈသၵ်ႉ ၼၢႆးၸၢင်ႈသၵ်ႉၼေႃႈ ဢဝ်မႃးယူႇၼႂ်းသိုင်ႇတိူင်းမိူင်းၶမ်း ပႃႇရႃႇၼသီႇယဝ်ႉ။ ၸွင်ႇဝႃႈ ပေႃးတေတၢႆဢဝ်ႁႃပျေႃႇၼေႃႈ သင်ပၼ်ပိူၼ်ႈၵူႈလူႇတႄႉ ၶႅၼ်းၺႃးသင်ယဝ်ႉ။ ၵေႃႈၸၢတ်ႈၵွၼ်ႇ ပိူၼ်ႈယင်းလႆႈၵူႈလူႇလႄႈ ၸၢတ်ႈၼႆႉမႃးတႅၼ်းပၼ် ပေႇၸႂ်ပေႇၶေႃးၼေႃႈ။ ၸွင်ႇဝႃႈလႆႈၶျၢမ်းၶျၢမ်းၶျႃႇၶျႃႇယဝ်ႉ။ ၵွပ်ႈပိူဝ်ႈၼႆ ၵူၼ်းႁဝ်းထူပ်းၺႃးသႃႇသၼႃႇၵေႃႈ ပေႃးဢမ်ႇမေႃလူႇ ပေႃးဢမ်ႇမေႃတၢၼ်း ပေႃးဢမ်ႇမေႃႁဵတ်းတႃႇၼတၢင်းလီၵေႃႈ ၼၼ်ႉၼႃႇ ၵေႃႈထွမ်ႇဢဝ် ၽူႈၸၢင်ႈသၵ်ႉ ၼၢႆးၸၢင်ႈသၵ်ႉသေၵမ်း။ ၵွပ်ႈပိူဝ်ႈၼႆလႄႈ ၼႄပၼ်သၽေႃးတြႃး ယိင်းၸၢႆးႁဝ်းၶဝ် တွင်းဢဝ်ၵႂၢမ်းထမ်းၸဝ်ႈသွၼ်မႃးၼႄၵႂႃႇ ႁွၼ်ႉၵၼ်ထွမ်ႇမႃး မၢတ်ႈၵႂၢမ်းလၢတ်ႈ သပ်ႉပိၺ်ႇၺုၵျၢၼ်ႇၸဝ်ႈ ၽၵဝႃႇသွၼ်ႁေႃးယဝ်ႉ။ မီးသိၼ်လၢႆလၢႆၼႆႉ တႃႇၼႃႉဢမ်ႇၸူႉၵျႃႉ ၵေႃႈယူႇလီၵိၼ်ဝၢၼ် ၼႂ်ပၢၼ်ဝၼ်းၼႃႈလႅင်း ၼႆႉတႅင်ပီႈယႃႇပၢၼ် ၼႆႉတႅင်ပီႈယႃႇပၢၼ် သုၵ်ႈငၢမ်းမၢၼ်ႇဝၼ်းၶိုၼ်း ၵေႃႈၵႅၼ်ႇလၢႆၶႃႈ ဢမ်ႇယၢၵ်ႈ။ ၵွႆးဢႃႈ ၵမ်းဢမ်ႇမီးငိုၼ်းမီးၶမ်း ဢမ်ႇမီးပိတ်ႉၸေးသင်သေမဵဝ်း ၵႃႈလၢႆၶႃႈလူးၵွၼ်ႇ။ ယူႇလီၵိၼ်ဝၢၼ် တီႈမိူဝ်ႈပဵၼ်လုၵ်ႈဢွၼ်ႇ ထိုင်သုင်မႃးယဝ်ႉ။ တီႈမိူဝ်ႈတႄႇၸႃႉၵိူတ်ႇ တွင်ႉၶႆႈႁူမ်ႇႁေ တွင်ႉဢမ်ႇပေႉတႄႉ ၼင်ႇဝႃႈ မၢၵ်ႇမွၼ်ႇသၢင်းၸႂ် တေႃႇပေႃးပဵၼ်ၼႃႈၵဝ်ႇ ဢၼ်ထဝ်ႈလူင်ႁူဝ် ထဝ်ႈလူင်ထူယူဝ်း ႁူဝ်သၢင်ႇငႃးဝႆႉ ႁဵတ်းၼႆၵွႆးၵွႆး မေႃမီးလႄႈ ၽေးမေႃၵိၼ်မေႃၶွင်ႈ။ ၵမ်းၼႆႉ ပိူၼ်ႈတႅၼ်းၼႆႉ ဢၼ်ၼၼ်ႉ ပိူၼ်ႈၵူႈလူႇၵူႈတၢၼ်း ပၢင်းမႃးၵေႃႈ ပဵၼ်ၼႃႈတၢင်းႁေႃသႅင် ၼၼ်ႉထီးၵေႃႈ ၼင်ႈထီးမႂ်ႇ ပႃႇရႃႇၼသီႇ။ ၵွႆးဢႃႈၵႃႈ ၵမ်းၼႆႉ လႆႈဝႃႈ ဢွင်ႇပုၵ်ႈၼိုင်ႈလူးၵွၼ်ႇ သွၼ်ဢၽႃႇ ထမ်ႇမဝူင်ႈၵႅၼ်ႇၸဝ်ႈ ၸႃႇပေႇပိုၼ်ႉထမ်းယဝ်ႉ။ ၼင်ႇဢၼ်တေထွတ်ႈၸွတ်ႇ ၸေႇၼႃႇတၵႃႇၼုမ်ႇထဝ်ႈ လႆႈထွမ်ႇမႃးလိၵ်ႈ ၸႃႇပေႇပိုၼ်ႉတွႆႇၼႆႉ ႁဝ်းယၢင်ႈဝၢင်းယိုတ်ႈၵိုတ်းသေ သၢႆသႅင်ၵလႃး ၵႂႃႇလႃးလွႆးဝႆႉၼႆလူးၵွၼ်ႇ။ ၼင်ႇဢၼ်တေထွတ်ႈၸွတ်ႇ ၸေႇၼႃႇတၵႃႇ ပေႃႈၼုမ်ႇၶဝ် တႃႇဢိူၼ်ႈတင်းယေး ၽူဝ်မေးလုၵ်ႈလၢင်း ၶတ်းၸႂ်ၸူဝ်ႈၸႃႉ ပၢင်ဢဝ်တြႃးမႃးႁွၼ်ႈဢိူၼ်ႈၼႆ ႁႂ်ႈလႆႈၵႃႈဢေးယဵၼ်ၸႂ် တူဝ်ၽႂ်ၶိင်းမၼ်းၼေႃႈ ၼႂ်ပီၶိုၼ်းဝၼ်း ႁႂ်ႈလီၸွႆႈသုၶမ်ႇပလမ်ႇမႃး ဢဝ်ၼႆႉၵႂႃႇဝၼ်းတႃႇမိူဝ်းၼႃႈ လႆႈၵိၼ်လႆႈလူႇ လႆႈယူႇလူၺ်ႈ ဢႃႇယုဝၼ်ႇၼသုၶ တီႈၼႃႈဝၼ်းလၢႆသၢမ် မီးဢႃႇယု လႆႈၸွႆႈမႃး ၸွႆႈထွၵ်ႈၸွႆႈမျွၵ်ႈထႅမ်သူယဝ်ႉ။ ႁႂ်ႈလႆႈဢွင်ႇၸီႇ ဢွင်ႇၸီႇမႅင်ႇ ၸေႇတီႇမၼ်းဝိႁႃရ ဢွင်ႇၸီႇမႅင်ႇ ၸေႇတီႇမၼ်းၵေႇႁႃရ ႁိူၼ်းၼႃးၵၢင်လၢႆသၢမ်သိူဝ်ၸႂ် ယၢမ်းမႃးလဵဝ် ဢဝ်ယင်း ဝၢင်းယိုတ်ႈၵိုတ်းသေ သႂ်ႇသႅင်တြႃး ၵေႃႈၵျႃႉယိုတ်ႈၵိုတ်းၼႃႇသေ ၵႂၢမ်းထမ်းၶမ်းလႅင်သႅင်လၢဝ် ၽြႃးႁေႃးမႃးပွင်ႇလႅင်း ၸႂ်လႆႈၸႅင်ႈဝႃႈ ဢဝ်ဝႃႈၼႆၵႂႃႇ ဝၼ်းတႃႇမိူဝ်းၼႃႈ ၵူႈၵေႃႉၵူႈၵူၼ်း တဵမ်ပီႈတဵမ်ၼွင်ႉ ဢၼ်လႂ်မႃးယိုၼ်ႈသဵင် သႂ်ႇသႅင်တြႃး သၼ်ႇသႅင်သႂ်ႇႁိူဝ်ႈမႂ်ႇ ဢၵျူဝ်း ဢၼ်လႆႈထွမ်ႇလိၵ်ႈထွမ်ႇတြႃး လႆႈလူႇလႆႈတၢၼ်း တႃႇၼတႃႇတပ္ပ လႆႈလဵင်ႉပီႈလဵင်ႉၼွင်ႉ ယၢမ်းမေႃးယႃႈ တင်းတင်းမူတ်းတင်းသဵင်ႈ ၶမ်ႈၼႆႉ ဢၵျူဝ်းဝူၺ်ႇႁွတ်ႈၸွတ်ႇထိုင် တေဝဝုတ်ႉတေဝရႃး ရၵ်ႉသႃသၼႃႇ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈၼမ်ႉတီႈၵိၼ် ၸဝ်ႈလိၼ်တီႈယူႇ ၸဝ်ႈပႃႇၽိူင်း ၸဝ်ႈမိူင်းၵူႈတီႈတီႈ ၸဝ်ႈပႃႇမႆႉသႅၼ်လမ်း ၸဝ်ႈလႆႈၶမ်းၵူႈလုၵ်ႈ သေယဝ်ႉၵႃႈ ၵူႈပႃး ၸဝ်ႈပႂ်ႉဝတ်ႉပႂ်ႉဝႃး ပႂ်ႉဝၢၼ်ႈပႂ်ႉၼႃး ပႂ်ႉဢိူင်ႇပႂ်ႉယွင်း ပႂ်ႉႁိူၼ်းပႂ်ႉယေး ၸဝ်ႈဢၼ်ပႂ်ႉဢုၵ်ႉၸႃႇပိတ်ႉၸေး ၶူဝ်းၶွင် သေယဝ်ႉၵႃႈ ပႂ်ႉလူတ်ႉပႂ်ႉၵႃး ပႂ်ႉဢုၵ်ႉၸႃႇပိတ်ႉၸေး တင်းသဵင်ႈတင်းလၢႆ တဵမ်လဵပ်ႈတဵမ်တႃ ဢၵျူဝ်းမျႃး ဢမျႃး ၶႂ်ႈလႆႈသႃႇထု ဢၼုမေႃးတၼႃႇ ႁွမ်ၸွမ်းယဝ်ႉ။ ဢဝ်တဵမ်ယုၶၸူဝ်း တေဝႃႇၶၸူဝ်း ဢမဵဝ်းၸတုလေႃးၵပလႃႇ သီႇပႃး ၶုၼ်ၸိၵ်းၵျၢမ်း တင်း 33 ၸဝ်ႈ ႁူမ်ႈၶဝ်ႈ ၶုၼ်လိူၼ် ၶုၼ်ဝၼ်း ၶုၼ်လၢဝ် ၶုၼ်ၵႃႇႁၢဝ်ၼႃႇၶတ်း ၶုၼ်ယၢတ်ႈ ၶုၼ်ၽုၼ် ၶုၼ်လူင် ၶုၼ်ၵူဝ်း ၶုၼ်လေႃး ၶုၼ်သူႇလႃႇ သတိၼၢင်း သူႇလႃႇ တေမွၵ်ႇၵၵ်း လုၵ်ႈပႃး မိူင်းၽိဝ် ပႃႇမိူင်းသၢင် သၢဝ်းထၢပ်ႈ သဝၢတ်ႇ ၶူင်းၵၢင် ပၢင်မၢင် ငၢၼ်းလၢႆး ၶၢႆးထိုင် တၵ်းၵၵ်း လုၵ်ႈပႃး သင်လဵပ်ႈ တီႈလွႆ ၸဝ်ႈမိူင်း ၼႂ်းတိူင်း ၼိူဝ်လွႆ ပတ်းပွႆး ဝူၺ်ႇသဵင်ႈ ၸိူဝ်းဢၼ်ပွႆႇႁေႃး တီႈပၼ်ၽၢႆႇဝဵင်း တီႈလႄႈ မီးယုၵ်ႉမီးၼၢမ်ႇ တၢင်းလူင်တၢင်းလၢႆ တဵမ်လိပ်းတဵမ်တၢႆ ဢၵျူဝ်းလႆႈပၼ်ထိုင် ၽီသၢင်သတ်းၵူၼ်း ၵေႃႈၵႅၼ်ႇယဵင်ႈၼၢႆ ဝူၺ်ႇႁွတ်ႈတၢင်းသဵင်ႈလႄႈတႃႉ။ ဝိသေယၶိတ ဢၼႃႇၵိတေႃး သၽေႃးတြႃးၵေႃႈ ဢၵျူဝ်းပၼ်ထိုင် ႁႂ်ႈပေႃးႁွတ်ႈၼႃႈထိုင် ၸူးလူးၵွၼ်ႇ။ ဢဝ်တဵမ်တင်းဝၢင်း တႃႇသီႇၸိုင်ႈပႅတ်ႇပႃး သီႇၼႃႈပႅတ်ႇပႃး ၵပ်းၵၢႆႇၼိူဝ်တႂ်ႈ ႁႂ်ႈလႆႈပဵၼ်ၼႃႈတၢင်းၵုသူဝ်ႇ ပူၼ်ႉတုၵ်ႉထိုင်သုင် ၽႂ်မၼ်း တႄႉၼင်ႇဝႃႈ ဢၵျူဝ်းမျႃႉ မျႃႉတႄႉၼင်ႇဝႃႈ မႃးမွၼ်ႇပဵၼ်ဢၵျူဝ်းၵီႈ ဢွင်ႇသီႇယႃႇတု သပ်ႉပမင်ႇၵလႃႇ ၽုင်ႇလူးၵွၼ်ႇ တွႆႇထမ်းယဝ်ႉ ၼင်ႇၵႃႈသီႇထေႃး ၸေႃးၸေႇၼႃႇ တၵႃႇႁဝ်းၶဝ် ဢွၼ်ၵၼ်မႃးယိၼ်းလီၼႃႇ သဵင်တြႃးတၢၼ်ႇလီ တမ်းဢွင်ႇထွၼ် တၢင်းၵေႃႈတေႃႇၵေႃႈ ႁင်းၵေႃႈမၢၼ်ႇ ယူႇလီၵိၼ်ဝၢၼ် တင်းႁိူၼ်းတင်းယေး ၵူႈၵေႃႉၵူႈၵူၼ်း တင်းဢၼ်ၵွၼ်ႇၵၼ် ၽႅဝ်မႃးတီႈႁိူၼ်းလႃႈၵျႃႇ ဢွၼ်ၵၼ်လႆႈမီးတၢင်းတႃႇၼ လီသီႇလမျၢတ်ႈ ဢႃႇယုဝၼ်ႇၼ ဢသၢၵ်ႈယၢဝ်းယိုၼ်း ႁႃငိုၼ်းမၢၼ်ႇႁႃၵၢၼ်လႆႈ ၼင်ႇၵၢင်တွင်ႉႁွင်ႈသႂ်ႇၶႆႈ ၶႂ်ႈပဵၼ်သူးယွၼ်းဢဝ် မိူၼ်ၼင်ႇၵမ်းသူးၵမ်းယွၼ်း ပႄႉၸုမ်ႇထူၼ်ႈ ၼင်ႇဝႃႈလႆႈထႃႈ ထမ်ႇမတေႇသၼႃႇ ၵိုတ်းလိုဝ်ႈပူင်ဝၢင်း ၶုၼ်လႄႈၼၢင်း ယုၵ်ႉယွင်ႈသွင်ပွင် မိူဝ်ႈၶုၵ်းၶိုၼ်ႈၼႃႈသႃဝၢၼ်း ၵၢၼ်ၵုမ်ႇသႃႇထု ၵုသူဝ်ႇလႆႈထွမ်ႇလီ ၵုသူဝ်ႇလႆႈလူႇလႆႈတၢၼ်း ႁႂ်ႈမိူၼ်ၼင်ႇသဝ်လႅမ်ၵွင်းမူး သူၸၢတ်ႈပၢၼ်ၵွၼ်ႇ လူၼ်ႉမူၼ်ႈၸႂ်ၶေႃး ထမ်ႇမတေႇသၼႃႇ တြႃးၸဝ်ႈ ၵိုတ်းလိုဝ်ႈပူင်ပေႃးလွႆးတႃႇ မုၼ်ႁွႆးမုၼ်ႁွႆး။